ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ တိသရၼမ ဝၼ်ႇတႃႇမိ သိၵ်ႉၶူဝ်ပႃႇဢိ ဢသင်ႇၶယႃႇ။ တိသရၼ ဢႁမ်ႇ ၶႃႈၼိုင်ႈ တၵ်းလႆႈပိုင်ႈတႂ်ႈ ၵုင်ႇတိၵ်ႈ ဢယုယတၼႃႇ တေႃႇမျၢတ်ႈသၢမ်သူႇသုင်ပႃးတႄႉ သွတ်ႇဝတ်ႉၼွတ်ႉတၼ်ႇသွင်ႇ ဢၼ်လမ်လဝ်ႈ မိူဝ်ႈႁဝ်းဢဝ်တၢင်ႇဝႃႈ ယၢင်ႇၼွၼ်းၶမ်း လွမ်လမ်း ဢူတ်ႇမၢင်ႇပျႃး လူႇဝႆႈၸၢင်ႇၼႆလူးၵွၼ်ႇ။ လိူဝ်ၼႆႉ ဢပွင်းသိင်ႇသွင်ႇ မျႃႉၼမ် ဢထူးၵျေးၸူး တဵင်တူဝ် ၵူဝ်ယမ်သဝ်း ၸမ်ၽုင်းငဝ်း မိူဝ်ႈၶုပ်ႉသၢမ်ၶႃႈဝႆႈၵုင်ႇ ပုတ်ႉထပိူင်ၼိုင်ႈ ထမ်ႇမပိူင်ၼိုင်ႈ သင်ႇၶႃႇပိူင်ၼိုင်ႈ ႁႃးယိူင်ႈၶႃႈ ၸွင်ႇၶူပ်ႇမူပ်ႇဝႆႈ ၸင်ႇၼႆဢေႃႈ ၸင်ႇၼႆလူင် ၸုင်ႇလီငၢမ်း။ ပုတ်ႉထၸိၼီႇ ၵႅၼ်ႇၸဝ်ႈထွတ်ႈမျၢတ်ႈ ၵၢတ်ႈသီႇတီႇ ၵၢတ်ႈပီႇ ၵၢတ်ႈရႃႇသီႇ တၼ်ႇၼႃႇၶႃႇယၢၼ်ႇ ၼမ်ႉၵူမ်ႈၼွမ်ႉၶဝ်ႈ ၶိုၼ်ႈၵႃႈၼႂ်းၵမ်ႇမၵုင်ႇ သၵ်ႉၵႃႇႁၼ်ႇယဝ်ႉ ပဵၼ်ၼႃႈတၢင်းၸိၵ်းငႃး ၸွမ်သႅင် ႁွႁမ် သတ်းတၢင်းၼၼ်ႉ ၶၢင်ႈႁူဝ်ၸူး ဢဝ်ပီႇသၢင်ႈသတ်းၵူၼ်း ဢဝ်တၢင်းလၢႆ ပဵၼ်သၢႆၸုမ်းၸိူဝ်ႉၸုမ်း မိူဝ်ႈႁဵင်သွမ်ႇၼီႈ ပႃႇရၶၢၼ်ႇ ၵႅၼ်ႇသုတ်းသၼ်ႇၽူဝ်ႇ မၢၵ်ႈပူၼ်ႉယၢပ်ႇပူၼ်ႉယၢၵ်ႈၼၼ်ႉဢေႃႈ။ လႆႈၸိုဝ်ႈၸီႇၼေႃႈ ၸီႇၼေႃႈလႄႈ ၽီယႃႇယေႃး ၵွၼ်ႇဢမ်ႇယၢမ်ႈၽွင်ပၼ်ၼၼ်ႉ သႅင်လၢဝ်ၽြႃး ၸူးဢဝ်ၼူဢဝ်ၽီသၢင် ၵူတ်ႉသၢၼ်ႇ ၵူတ်ႉၵူၼ်းၼႃႇ သတ်းၵေႃႈပူၼ်ႉတၢင်းတၼ်းမိူင်းမႃးဝႃႈ ၵႅၼ်ႇၼႃႇၸဝ်ႈ လႆႈမႃးပူႇၸႃႇမဵတ်ႉတႃႇ သတ်ႉတဝႃႇၼႆႉ ယႃႇဝူၺ်ႇၼႆႉ ၼမ်ၼႃႇပူၼ်ႉၸိင်ႇ တီႈဢွၵ်ႇပူၼ်ႉလႅၼ် သပ်းလႄႈၸၢင်ႈ ၼႆႉၵေႃႈ ၶႃႈပေတေႃႇၸဝ်ႈ 10 ၼိဝ်ႉတၢင်ႇၵဝ်ႈ ဢေႃးၵႃႇပႃႇၼႃႇ မႃးၶူဝ်ၵူမ်ႈပုင်ႇ ယူႇၵုင်ႇၽုင်း တေႃႇမိုဝ်းၶဝ်ႈ ၼင်ႇပၢၼ်ႇဢွၵ်ႇၵၢင်ႉၵၢပ်ႇၵီႈႁဵဝ် သပ်းသႅၼ်မႂ်ႇယဝ်ႉ။ ၶႃႈမႃးဝၢင်းဢၸူးၵေႃႈ ၸဝ်ႈပူႇၽုင်းထူး ႁုၼ်ႇႁူၼ် ပဵၼ်ၶုၼ် 31 မိူင်း ၽုင်းႁိူင်း 31 ၶွင် မုၼ်ပွင်သင်ႇသႅင်လၢဝ် ၽြႃးၵႂၢမ်းၽုင်း ၸႂ်ယႂ်ႇၵႂၢင်ႈ ၶႃႈၵၼ်ႇတေႃးၵေႃႈ ပုတ်ႉထၸိၼီႇၶမ်း ၸဝ်ႈပဵၼ်ၸဝ်ႈလူးၵွၼ်ႇ။ လိူဝ်သေၼၼ်ႉပႆ ၵႃႈၵိုၵ်းပႃးတြႃး လၢႆႁူဝ်လၢႆတွႆႇ ၶႅမ်ႉၽွႆႈ ၵျၢမ်းၽွႆႈ ၽိဝ်ပေႇ ပၵၢတ်ႇသူင်ႇပုင်မဝ်ႇ ၵႃႈၵိုၵ်းပႃးဝိၼႄး မီးမႃးၼမ်ၼႃႇ ၽိထမ်ႇမႃႇၸဵတ်းၵျၢမ်း ၵေႃႈတြႃးယွတ်ႈယဝ်ႉ ယွတ်ႈငဝ်းသႂ်ၸိင်ႇတေႇ ၶႃႈတင်းမႃးဝႆႈ တင်းတြႃးၽြႃးပဵၼ်ၸဝ်ႈ ပေႇၸုမ်ႇမႃးတွၼ်း ၸႃႇမူႇၸႃႇၶျႃႉ ၼႃႇ ၸႃႇမူႇၸႃႇပျႃႉ ထမ်ႇမဝူင်ႈၵႅၼ်ႇ ၸဝ်ႈၸႃႇပေႇၽိူၼ်ထမ်း လိူဝ်သေၼႆႉ ပႆႇယႃႇသဵင်ႈ ၵိုတ်းၼႃးထႅင်ႈ သင်ႇၶႃႇၽႃႇယွတ်ႈၸဝ်ႈ မဝ်ႇၶီႇလၢႆပႃးၵေႃႈ ၶႃႈယင်း 10 ထႅဝ် ပၢႆမိုဝ်းၵႅၼ်ႇ ဢူဝ်းသႂ်တႂ်ႈၸွၵ်းၵၼ်ႇ တေႃးသင်ႇၶႃႇတေႃႇၽေး ပေႇၽေးဢရိ မိုၼ်ႇသႅၼ်ငၵ်းလူးၵွၼ်ႇ။ လိူဝ်သေၼႆႉ ပႆႇၵႃႈၶႃႈၵၼ်ႇ တေႃးလႃႇပႃႇၵျေးၸူး တၢင်းဢသွင် လႄႈ ၶိုင်ပွင်လုင်းလုမ်းလဵင်ႉလုမ်းလႃး တဵမ်မိူဝ်ႈပႆႇယႂ်ႇ ၼႆႉၵေႃႈ ၵၼ်ႇတေႃးသီႇယႃႇ သမ်ႇမႃႇႁႃႇပႃႇပေႇ ၸုမ်ႇတူၼ်ဢေႇ ၽႂ်ၵွမ်ႉၵၢင် ပုတ်ႉထ ထမ်ႇမ သင်ႇၶႃႇ မႃႇတႃႇ ပိတႃႇ ၸရိယႃႇ ၵႅၼ်ႇၸဝ်ႈဢေႇ ၽႂ်ငဝ်းႁွင်ႇ ၵႃႈတင်းၵႂၢမ်းမႃးၸူးၵေႃႈ တဵမ်ဢၼ်တူၼ်ၶူးသီႇယႃႇ သမ်ႇမႃႇၵိုၵ်းပႃး ၸူႇလႃႇသတီႇ 12 ၼၢင်း ၵႂၢမ်းဝၢင်းၵေႃႈ ၵႅၼ်ႇၵမ်ႇၼႃႇ ၵႅၼ်ႇတမ်ႇပူင်တၢင်ႇၵဝ်ႇ ၵၼ်ႇတေႃးၸဝ်ႈတင်းသဵင်ႈလူးၵွၼ်ႇ။ မႃးလႄႈ မႃးတႃႇႁဵဝ်ႇၽႃႉ 12 မိူဝ်ႈၼႆႉ ပဵၼ်ၵႂၢင်ၵွႆတြႃး ႁေႃးပျႃးၵေႃႈ ၵႃႈတင်းလူင်ၸိုၼ်ႈသႃႇ ယင်းမီးၸီႇထေႃးၸေႃး ၸီႇၼႃႇတၵၢဝ် ၶဝ်ဝၢၼ်ႈၵုင်းမူင်ႈ တင်းသဵင်ႈ ပၢင်ပိုတ်ႇၵီႈသီႇ ၶႃႈၸႂ်ၸွမ်း မိုဝ်ႉၵေႃႈတၼ်း ဝၼ်းၵေႃႈၵျႃႉ ၸွင်ႇဝႃႈ ၶဝ်ႈပဵၼ်ပီမျၢတ်ႈပီထွတ်ႈ ႁွတ်ႈပွင်ထွင် သူႇသႃႇသၼႃႇ သပ်းပိင်ႇၺု ၵႅၼ်ႇၸဝ်ႈ ပုတ်ႉထလႅင်းပိူင် 2533 ၵပ်းတၢမ်လႅင်း မႃးၸွႆႈၵၢင်မိူင်းမႂ်ႇႁိူဝ်ႈ သၵ်ႉၵရဵတ်ႈၼႃႇ ပီမိူင်းၵေႃႈ 2001၊ သၵ်ႉၵရဵတ်ႈပီမိူင်းၵေႃႈ 1351 ၶု။ ဢူဝ်းတူဝ်ႇ ႁိမၼ်ႇတ လိူၼ်ၼႃႈၵၢမ်ႇလႅင်း ၼမ်သႂ်ႇဢတွၼ်ႈ ၵေႃႈႁိူဝ်ႈသႂ်ႁိူင်းႁႃႈၶမ်ႈမၼ်းယႃႇ။ မိူဝ်ႈၼႆႉ ၶဝ်ႈပဵၼ်ဝၼ်းသၼေႇ ဝၼ်းၵျႃႉ ဝၼ်းထူး ဝၼ်းထူၺ်ႇ ဝၼ်းၼႃႈထွတ်ႈ ဝၼ်းမျၢတ်ႈ ၼင်ႇဝႃႈသေ ၶႃႈသႂ်ႇထူး ႁဝ်းဝႃႈၵေႃႈ ၸွင်ႇလႆႈမႃး ပူႇၸႃႇမျၢတ်ႈတႃႇတၵႃႇၼုမ်ႇထဝ်ႈ ၸဝ်ႈၶႃႈ လၢႆထႃႇယိင်းၸၢႆး ဢွၼ်ၵၼ်မႃးယိၼ်းပၢင်ပွႆးတြႃး ပႆပၼ်ဝႆႉထၢတ်ႈဝွတ်ႈၼႆယဝ်ႉ။ ႁဝ်းဝႃႈတေၸူဝ်းလီၼႂ်းပီဝၼ်းဢၶိုၼ်းၵေႃႈ ၵႃႈယိင်းၸၢႆးလႆႈထွမ်ႇ ႁဝ်းတၵ်းလႆႈၼႄပၼ်ထမ်ႇမ တၵ်ႉၶိၼထမ်ႇမမႃး ဝူင်ႈၵႅၼ်ႇၸဝ်ႈပႃးၸွမ်းၽိုၼ်ထမ်း ႁဝ်းပေႃးမႅၼ်ႈတဵမ်ၼုမ်ႇတဵမ်ထဝ်ႈ ၸဝ်ႈၶႃႈတဵၵ်းယႂ်ႇၼႂ်မႂ်ႇၵဝ်ႇ လၢႆးၽဝ်ႇမႃးတွင်းထွမ်ႇၼႃႇဢိူဝ်ႈၸႂ် ၵႂၢမ်းမႃးၶမ်းသႅင် ငႃးလၢဝ်ၽလႃး ႁေႃးမႃးပၼ်ႇၶုၼ်ပၼ်ၼၢင်း ၵေႃႈပၢင်ႇလႅင်းသႂ်မႂ်ႇ ၸိုၼ်ႈၽႂ်ၵေႃႈယွၼ်းၶိုၼ်း မိူင်းၼိပ်ႉပၢၼ်ႇ ၽုင်ႇၽေႃး ပေႃးထိုၵ်ႇဢဝ်တႃႉ ဝႃႈၵႃႈၶုၼ်လေႃးၼၢင်းဢိူၺ်း မိူဝ်ႈၼႆႉ မိူဝ်ႈၵေႃႈတၼ်း ဝၼ်းၵေႃႈလီ ပီၵေႃႈႁွင်ႇ ဝၼ်းၵေႃႈထူးယဝ်ႉ ႁဝ်းၵေႃႈၸွင်ႇမႃးၸူး ၵေႃႈတၵႃႇယိင်းၸၢႆး ၵေႃႈၸဝ်ႈၶုၼ်ၼၢင်းလႆႈ မႃးထွမ်ႇထမ်ႇမတေႇသၼႃႇ တီႈထေႃးၸေႃးၸေႇၼႃႇ တၵႃႇၽွင်ႈပႃႈ တၵႃႇပေႃႉသၢင်ႇမၢတ်ႈ ၸႂ်မျၢတ်ႈတိူၼ်းတၢင်းယီႈ ၽူႈမဵဝ်းလင် ၵူႈၵေႃႉၵူႈၵူၼ်း ပၢင်ပိုတ်ႇၵီႈသေၶႃႈ မိူၼ်ယိူင်းမူႇၶူဝ်းၵႂၢင် မိူၼ်ယိူင်းမူႇၶူဝ်းၵႂၢင် ၶႃႈယိင်းလႄႈလေႃးၸႂ် သင်ဢလႆႈဝိတ်ႉၽိတ်ႉရ မွၵ်ႇပီႈပွင်ၼွင်ႉပႃႈတႂ်ႈ ပီႈဝၼ်းတူင်ႉၼွင်ႉဝၼ်းဢွၵ်ႇ သူႇတဝ်ႈတႄႉ ၼင်ႇဝႃႈသေၶႃႈၼႆ ဢွၼ်ၵၼ်မႃးယိၼ်းလိၼ်းသႅင်တြႃး မူၵ်ႉတူဝ်ၸိုၼ်ႈထွမ်ႇဝႆႈ ႁဝ်းၵေႃႈယိူင်းယုၵ်ႉၸူၵ်းပၼ်ပွၼ်ႇ ပေႃးတေႃႇၵျွင်းတၢင်းလီၽီ ဢၼ်ၼႆႉပီဢူင်ဝၼ်းၵေႃႈဝၼ်းၵွင်းၼေႃႈ ၽွင်တင်းလၢႆ မၢႆၸႂ်မွင်းယိၼ်းလိၼ်းသႅင်တြႃး ၶုပ်ႉတူဝ်ၸိုၼ်ႈလႆႈထွမ်ႇ ဢဝ်ၼႆႉၵႂႃႇၼႃႈ ႁႂ်ႈပေႃးပဵၼ်ထမ်ႇမတႃႇၼၵုသူဝ်ႇ ဢလူဝ်ႇပေႉၸုမ်ႇထူၼ်ႈ ဢမ်ႇသဝ်းဝဝ်းသွင် ၵတ်းယဵၼ်ယဵၼ်ဢေႇ ၵွႆးၵႃႈ ပေႃးတေႁေႃႈလႅင်ႇၵႃႇၼမ်ၼႃႇ ပူၼ်ႉသဵင်ႈတီႈ ပႃးၸွမ်ၵႂၢမ်းၸဝ်ႈငဝ်းသႅင် ယူႇဝၼ်းပႆႇတွင်းပႆႇယိၼ်း လိၼ်းသႅင်တြႃး ၶုၼ်လၢႆၼၢင်းမျႃး ထွမ်ႇတွင်းၽႅင် ယုမ်ႇၵဵပ်းလႆႈဢဝ်သဵင်ႈၵွႆးၼႃႇ ႁဝ်းတေဝၢင်းယိုတ်ႈၵိုတ်းသေ သၢႆသႅင်တြႃး ႁေႃးပျႃး ႁႂ်ႈပေႃးႁူႉလွင်ႈတၢင်း ႁႂ်ႈပေႃးႁူႉလွင်ႈတၢင်း ၸဝ်ႈငဝ်းသႅင်ၸဵမ်ၵဝ်ႇ ႁဝ်းဝႃႈတေဝႆႉသေလႅင်ၵႃႇတႄႉၼႃႇ ဝႃႈလၢႆၽဝ်ႇလီတမ်း ၶၼ်ၼႃႈၸွင်ႇၵွႆၶိုၼ်းၼႃႈၶႆႈ ဢၼ်ၼုမ်ႇဢၼ်ၵႄႇ ဢၼ်ၵႄႇဢၼ်ၼုမ်ႇ ဢပုမ်ႇဝတ်ႉထုတႄႉၼႃႇ ဝႃႈလၢႆၽဝ်ႇၼႄပျႃး ၵွႆးၵႃႈလႅင်ၵႃႇထမ်ႇမႃႇ ထမ်ႇမႃႇမေႃႁေႃးပၼ်ၶုၼ်ၼၼ်ႉ ၼင်ႈတွင်းတၼ်ႇလီၶျႃး ပုၵ်ႈၼိုင်ႈလူးၵွၼ်ႇ ၽႂ်ၵေႃႈယိင်ႈယုၵ်ႉၸူၵ်းဢဝ်ၵၢင်ၸႂ်မႃးၼေႃႈ ႁႂ်ႈပေႃးႁူႉတြႃးပႂ်ႉထွမ်ႇ ၵွႆးၵႃႈႁဝ်းတေဝႆႉသေလႅင်ၵႃႇ ၽႃႇသႃႇထုထုင်ႉ လုၵ်ႉတေႃႇၵေႃႇမႃး ၵႅၼ်ႇၸဝ်ႈပႃးၸွမ် ႁဝ်းသမ်ႉၵိုတ်းလႆႈပဵၼ်ၶၢၼ်း ႁဝ်းသမ်ႉၵိုတ်းဝႆႉပဵၼ်ၶၢၼ်း တၼ်းၼႆႉလီတမ်း ၵမ်းဝႆႉ ၵမ်းၼႆႉႁဝ်းဝႆႉပဵၼ်တွႆႇ ပွႆႇပၢတ်ႇပၢင်တြႃး မိူဝ်းၼႃႈမႃးၼၼ်ႉ ၽႂ်ၵေႃႈၶႅၼ်းတေႃႇတွင်း ပႂ်ႉမွင်းထႅင်ႈ ႁႂ်ႈမၼ်းလုတ်ႈယၢၼ်ႇလွႆး ပွႆႇထမ်ႇမတေႇသၼႃႇတေႃႇ ၶုၼ်ထွမ်ႇၵေႃႈပေႃးပျေႃႇ ၼၢင်းထွမ်ႇၵေႃႈပေႃးပျေႃႇ ႁႂ်ႈမၼ်းလုတ်ႈယၢၼ်ႇလွႆး ၵုသူဝ်ႇလႆႈထွမ်ႇထမ်ႇမသဝုၼ်ႇၼႃႇ ၶႅၼ်းႁႂ်ႈၸွမ်းႁူမ်ႈၽႃႇတွႆႇ ပုၵ်ႈၼိုင်ႈလွႆးတႃႇ မူၼ်ႈဢွႆႇ မူၼ်ႈဢွႆႇ ၼႃႈၼႆႉ ၸၢမ်းဢွၼ်ၵၼ်တုင်းတွင်းတႃႉ ဢွၼ်ၵၼ်တုင်းတွင်းတႃႉ ၵမ်းၼႆႉ ဢလွင်းတၵ်းမႃးယဝ်ႉ ၽြႃးၸဝ်ႈႁေႃးၼႄပၼ် ၽီသၢင်ၵွၼ်းသတ်းၵေႃႈ ဝၢင်းၵၢင်ၵျွင်းမဝ်ႇၵီႇ ၵျႃႇၼႃႇၸဝ်ႈ လႆႈပူႇၸႃႇမႅတ်ႉတႃႇ တေႇသၼႃႇ ပိုၼ်ႉၸေးၵၢင်ၵျွင်း သဝတ်ႉတီႇၽီသၢမ်ၸၢႆး ၼႃႈၼႆႉ ၸဝ်ႈၶမ်းၵႅၼ်ႇ ၸဝ်ႈဝၢၼ်ႈၶျွတ်ႈ သတ်ႉတဝေႇၼေႇယ မဝ်ႇၵီႇၼမ်ၼႃႇ တဵၼ်းၵျွင်းလူင်သႃႇဝတ်ႉထိ ပုၵ်ႉတမ်တင်းၸၢၼ်းဢႃႇၶၢၼ်း သႅင်လႃႇၽြႃးႁေႃးပျႃး ၽီႁၼ်ၵူၼ်းလႅင်း ၵေႃႈၵႅၼ်ႇလႅင်တႃပၢင်ႇၸိုၼ်ႈၼၼ်ႉယဝ်ႉ။ ၸဝ်ႈၵေႃႈ ၸင်ႇလႆႈၼႄပၼ် ပၢၼ်သႅင်ၶမ်းလႅင် ဢလွင်း မိူဝ်ႈၽွင်း ၵေႃႈပိုၵ်းတိုၵ်းပွင်ႁႃၵုသူဝ်ႇ မိူဝ်ႈၽွင်းတိုၵ်းပွင်ႁႃၵုသူဝ်ႇ ၵႅၼ်ႇၼႃႇၸဝ်ႈ လၢတ်ႈလူၺ်ႈဢၵျွင်းဢယႃႇ တုၵ်ႉၶႆႈဢဝ်ၶိုၼ်းပျေႃႇ တႄႉၼႃႇဝႃႈ လၢတ်ႈလွင်ႈလႄႈ ႁႂ်ႈပေႃးႁူႉပွင်ႇၸႅင်ႈ ဢလူဝ်ႇလူဝ်ႇ တီႈမိူဝ်ႈပၢၼ်သိုၼ်း တိုၼ်းမႃးယၢၼ်ၵႂၢင်ႈ ၼင်ႇၼႆ ၸိင်ႇလႄႈ ၵႅၼ်ႇၸဝ်ႈ ၶႆႈၸတ်းပၼ်ၵွၼ်ႇသိုၼ်းဢွၼ် ၼႄပၼ်ပႃႇရႃႇၼသီႇတိူင်းၵျေး ၵူၼ်းမီးၼမ်ၼႃႇ ၼႆႉတၼ်းသဝ်း မိူင်းဢၼ်သိုဝ်ႈယၢဝ်းၵေႃႈ ဢၵျူဝ်းၵႅၼ်ႇႁွင်ႇမွၼ်း မိူင်းၼၼ်ႉ မၼ်းၵေႃႈၵိုၼ်းတႄႉၵိုၼ်းဝႃႈ မိူင်းပိူၼ်ႈမီးဝႆႉ ၵုသူဝ်ႇသီႇလ မိူၼ်ၼင်ႇၵႂၢမ်းလၢတ်ႈၼၼ်ႉယဝ်ႉ။ ၼႆႉ မိူင်းပိူၼ်ႈၼၼ်ႉလႄႈ ၵူၼ်းမီးၵုသူဝ်ႇၵေႃႈၼမ် ၵူၼ်းမီးသိၼ်ၵေႃႈၼမ် ၽြႃးပဵၼ်ၸဝ်ႈ ယူႇၵျွင်းသဝတ်ႉထိပီႇလႄႈ ယူႇၵျွင်းၼႂ်းမိူင်းသဝတ်ႉထိပီႇလႄႈ ၵျွင်းၸေႇတဝုၼ်ႇၽုင်ႇလႄႈ ႁေႃးပၼ်ၽီသၢင်သွၼ်းသတ်းၵႂႃႇ ၵူၼ်းသတ်းမီးလၢတ်ႈႁူဝ်ၸႂ် ပေႃးသႂ်သၢင်ဝၢင်း ယၢမ်းတၢင်းပၢၼ်ၼၼ်ႉ ၽြႃးပဵၼ်ၸဝ်ႈ ၸင်ႇႁေႃးဝႃႈ မိူဝ်ႈၵဝ်ပဵၼ်တုၵ်ႉၵတႃႇၼၼ်ႉ တုၵ်ႉၶယဝ်ႉၶိုၼ်းပျေႃႇ ဝႃႈၼၼ် တေလႆႈၼႄပၼ်ယဝ်ႉၼႆ ပဵၼ်ၵူၼ်းမႃးၼႆတႄႉ ႁႂ်ႈဢိင်ပိုင်ႈလူၺ်ႈၵၢမ်ႇ ႁႂ်ႈၵျၢမ်ႇၸွမ်းမီး ဝႃႈၼၼ် ၽြႃးပဵၼ်ၸဝ်ႈ တေၼႄပၼ် မၼ်းၵေႃႈႁိုင်ၼႃႇ တီႈမိူဝ်ႈပၢၼ်သႃႇသၼႃႇ ၽြႃးပဵၼ်ၸဝ်ႈ ပတုမုၵ်ႉတုလၢၼ်ႇၼၼ်ႉယဝ်ႉ။ ၵဝ်ဢလွင်းၵေႃႈ လႆႈပဵၼ်ဢလွင်း လႆႈတွင်းၸၢတ်ႈ မိူဝ်ႈလႆႈထူပ်းၺႃးပၢၼ်သႃႇသၼႃႇ ၽြႃးပဵၼ်ၸဝ်ႈ ပတုမုၵ်ႉတုလၢၼ်ႇၼၼ်ႉ ႁိုင်ယူႇယဝ်ႉ။ ၽြႃးပဵၼ်ၸဝ်ႈႁေႃးၸိူင်ႉၼႆ ၵွႆးၵႃႈ မႃးၶႆႈၼႂ်းမိူင်းပႃႇရႃႇၼသီႇ ၵွႆးၵႃႈ ၼႂ်းသိုင်ႇတိူဝ်းမိူင်းၶမ်း ပႃႇရႃႇၼသီႇၼႆႉ ဝၢၼ်ႈၵေႃႈႁိူင်း မိူင်းၵေႃႈၵျႃႉ ၵႃႉၵေႃႈငၢႆႈ ၶၢႆၵေႃႈၶၢတ်ႇ ၵၢတ်ႇၵေႃႈၵိုၼ်း ငိုၼ်းၵေႃႈလိူင်ႇ ၶမ်းၵေႃႈမၢၵ်ႈ ဢမ်ႇယၢၵ်ႈဢမ်ႇၽၢၼ် ႁဵတ်းၵၢၼ်ၵေႃႈမီးၶွၼ်ႇ လွၼ်ႉ ႁဵတ်းၵၢၼ်ၵေႃႈမီးၶွၼ်ႇ လွၼ်ႉၵေႃႈဝႃႈငၢႆႈ ၵူၼ်းၵဝ်ႇၵေႃႈဢမ်ႇပၢႆႈ ၵူၼ်းမႂ်ႇလႆႈသူႇတီႈယူႇ ထၢၼ်ႈပေႃးၵႅပ်ႈဢႃႈ။ မိူင်းလႅပ်ႈ မိူင်းၼၼ်ႉ မၼ်းလႅပ်ႈၵျေႃႇၶႂၢင်ႇ ဝၢၼ်ႈၵေႃႈပၢင်ႇ မိူင်းၵေႃႈပဵင်း ဝဵင်းၶဝ်ၵေႃႈၵႂၢင်ႈ တီႈယူႇတီႈသၢင်ႈၵေႃႈလီ ပိူၼ်ႈမိူင်းၽီသီႇၵျႃး ၽႂ်မႃးပလိုမ်းတၢင်းမိူဝ်းဝႃႈမႆႈ။ မိူင်းႁိူဝ်းသိုၵ်း ၶုၼ်ၵေႃႈမိူၵ်ႈ ၼၢင်းၵေႃႈသူဝ်း မိူင်းပိူၼ်ႈၵႃႉၶူဝ်းၶၢႆ ၶူဝ်းၶၢႆငိုၼ်းၶၢႆၶမ်း မိူင်းၼၼ်ႉ ၵတ်းၸႂ်ၶွင်ၶျၢမ်းသႃႇ ၵေႃႈယင်းမီးတုၵ်ႉၵတႃႇႁိူၼ်းၼိုင်ႈ ၵေႃႈဝႃႈတုၵ်ႉၵတႃႇႁိူၼ်းၼိုင်ႈ သွင်ၶႃၽူဝ်မေး ယူႇတၢင်းႁွင်ႇဝဵင်း ယူႇတၢင်းႁွင်ႇဝဵင်းယဝ်ႉ။ ၶႃၼႆႉပဵၼ်တုၵ်ႉၵတႃႇ ၽၢၼ်ၵေႃႈၽၢၼ်ၼႃႇ ၸိုဝ်ႈၽူဝ်မၼ်းဝႃႈ ၶိင်းတုၵ်ႉၵတႃႇ ၸိုဝ်ႈမေးမၼ်းဝႃႈ ၼၢႆးတုၵ်ႉၵတီႇဝႃႈ။ ၶိင်းတုၵ်ႉၵတႃႇ ၶႃၼႆႉ ၼၢႆးတုၵ်ႉၵတီႇ ယူႇႁူဝ်ဝဵင်းမိူင်းပႃႇရႃႇၼသီႇၼၼ်ႉယဝ်ႉ။ ႁိူၼ်းပွင်ႇၶၢႆးယွၵ်း ၶၢင်တႄႉ ၵွၵ်းၵႅၵ်ႉၵိၼ် ၵွၵ်းၵႅၵ်ႉယမ်ႉ။ ၶႃၼႆႉ မီးႁၢင်ႈၸႄႈမဵဝ်း ၽၢၼ်ၵူႈၸိူဝ်ႉၵူႈမဵဝ်း ၽၢၼ်ဝူဝ်းၽၢၼ်ၵႂၢႆး ၽၢၼ်ဢုၵ်ႉၸႃႇပိတ်ႉၸေး မေးၵေႃႈပဵၼ်ၶိူဝ်းၽၢၼ် ၽူဝ်ၵေႃႈပဵၼ်ၶိူဝ်းၽၢၼ် ႁဵတ်းၵၢၼ်ၵူၼ်းယွၼ်းၵွႆး ဢမ်ႇမီးဢုၵ်ႉၸႃႇပိတ်ႉၸေးသင်ယူႇယဝ်ႉဝႃႈ။ ႁဵတ်းသင်ၶႃပဵၼ် ပဵၼ်ၶိူဝ်းၽၢၼ်ဢၼ်ၼႆႉၼေႃႈ ၼႆ ၵွပ်ႈပိူဝ်ႈၸၢတ်ႈၵွၼ်ႇၼၼ်ႉတြႃး မီးႁေဢိတ်းလႄႈ မီးသိၼ်မီးထမ်းသင် ဢမ်ႇၵျၢင်ႉဢမ်ႇၵမ်သေၸိူဝ်ႉသေမဵဝ်း ဢၵျူဝ်းၼၼ်ႉမီးလႄႈ ၵုမ်ႇပဵၼ်ဢၵျွင်းဢပျၢတ်ႈၵွႆးလႄႈ ၸင်ႇမႃးတိူဝ်ႉၸပ်းတူဝ်ၶႃယဝ်ႉ။ ၸၢတ်ႈၼႆႉ ႁဵတ်းၵိၼ်သင်ၵေႃႈဢမ်ႇတေႃႇ ၵေႃႇၵိၼ်သင်ၵေႃႈဢမ်ႇမၢၼ်ႇ ႁဵတ်းၵၢၼ်ႁူဝ်ၵေႃႈတိုၼ်းလႆႈၵိၼ်လႆႈယမ်ႉ တႃႇလီတႃႇငၢမ်း ၵႂႃႇႁဵတ်းဢၼ်လႂ်ၵေႃႈ ပဵၼ်ဢၼ်လုတ်ႈဢၼ်ႁၢမ်းတိၵ်းတိၵ်း။ မၢင်ပီယူႇၵေႃႈ ၵႂႃႇႁဵတ်းႁႆႈၵေႃႈ ႁႆႈတေလီမႃးၵေႃႈ သမ်ႉယေႃးၵႃႇ သမ်ႉမႃးတိူဝ်ႉၸပ်းတူဝ် ၺႃးၽူဝ်ၶွင်ၺႃးမေး ဢဝ်ႁႆႈၶႃၼၼ်ႉႁူၵ်း ဢမ်ႇၸၢင်ႈဢဝ် ဢမ်ႇၸၢင်ႈမၢႆ ပၢႆမႃးပဵၼ်ထိူၼ်ႇထူမ်ႈၼႆ ႁဵတ်းၼႆ ႁဵတ်းႁႂ်ႈဢဝ်ဢိုပ်းၵႂႃႇ။ မၢင်ပီၵေႃႈ ၵႂႃႇၵိၼ်ၸၢၵ်ႈႁဵတ်းၼႃးၽၢၵ်ႇ ဝၢင်းဝၢင်းမႃး ၼၼ်ႉၵေႃႈ သမ်ႉဢမ်ႇပဵၼ်ၼၼ်ၼႆလႄႈ ပိူၼ်ႈၵေႃႈ ဢမ်ႇပေႃးၸၢင်ႈပၼ် ၸွမ်းၼင်ႇရၢင်းဝၼ်း တဵမ်တဵမ်ထူၼ်ႈထူၼ်ႈၼႆလႄႈ ၵုမ်ႇဢဝ်ပဵၼ်ယေႃးၵႃႇ ၸပ်းဢၼႃႇပဵၼ်မႃးႁေလႄႈ ၸင်ႇဝႃႈ ႁဵတ်းဢၼ်ၵေႃႈဢမ်ႇတေႃႇၵေႃႈဢမ်ႇမႃးၼႃႇ တိူဝ်းမီးမၼ်းၼႃႇ ၵိၼ်ၸၢင်ႈလူတ်ႈၵေႃႈဢမ်ႇတိုၼ်းႁဵတ်းယဝ်ႉ ၵိၼ်ၸၢင်ႈၸွမ်းဝၼ်းၸွမ်းမိူဝ်ႈဢဝ်ၼၼ်ႉၵွႆးဢႃႈ။ ႁႃႉၼႆႉ မၼ်းထုၵ်ႇလႆႈၵိၼ်ႁင်လူင် ၶႃႈၵေႃႈဝူၼ်ႉၸိူင်ႉၼႆ ႁၢမ်ႈထုၵ်ႇမီးၵႃႈ တေႃႇပိူၼ်ႈၽုၵ်ႇၽၵ်းၵီႈယင်းယွတ်ႈ တေႃႇပိူၼ်ႈၽုၵ်ႇၽၵ်းၵီႈတင်းတူၼ်ႈ ဢွၵ်ႇပဵၼ် 2 သွၵ်ပၢႆ ႁႃႉၼႆႉ ပဵၼ်ၽၵ်းၵီႈလိၼ်တၢႆ ပေႃးၽုၵ်ႇမိူဝ်ႈလႂ်လႄႈ ဢွၵ်ႇမႃးဢမ်ႇတၢႆ ဢမ်ႇၶိုၼ်းမီးပွၵ်ႈ မၼ်းလႆႈၵိၼ်ဢႃႈ မၼ်းလႆႈၵိၼ်ၶႃႈ။ ၽူဝ်မေးၵေႃႈ တတ်းၸႂ်ဝႃႈ ဢမ်ႇႁဵတ်းႁႆႈ ဢမ်ႇႁဵတ်းၼႃး ဢမ်ႇၵိၼ်ၸၢင်ႈလူတ်ႈ ဢမ်ႇၵိၼ်ၸၢင်ႈလုမ်း ဢမ်ႇၵိၼ်ၸၢင်ႈၶွပ်ႇ ဢမ်ႇၶၢတ်ႈၶွပ်ႇသင် ၵိၼ်ဝၼ်းလႂ် ႁဵတ်းၵၢၼ်ဝၼ်းၼၼ်ႉ ႁဵတ်းဝၼ်းလႂ် ၵိၼ်ဝၼ်းၼၼ်ႉ ဢဝ်မၼ်းဝႃႈ။ ၶႃႈၵေႃႈ တိုၼ်းဝႆႉၸႂ်ၸိူင်ႉၼၼ်လႄႈ ပေႃးၵႆႉၵေႃႈ ၵႂႃႇႁဵတ်းႁေ ပေႃးလႆႈမီးမႃး လူႇၼမ် ပေႃးမီးၶဝ်ႈသၢၼ်ၵေႃႉသွမ်ႇၵမ်ၼႆၵေႃႈ ဝႆႉၼႂ်းပဵတ်ႈၼႂ်းဝူင်ႈၶၢႆလႄႈ ႁုင်ၵိၼ် တူမ်ႈၵိၼ်ႁေ ၶႂ်ႈၵႂႃႇၵေႃႈၵႂႃႇ ဢမ်ႇၶႂ်ႈၵႂႃႇၵေႃႈၵႂႃႇယဝ်ႉ။ ပေႃးတွင်ႉမႆႈလႆႈဢိုတ်းလႆႈ ပေႃးတွင်ႉမႆႈလႆႈယိူၼ်ႉလႆႈၵေႃႈ ဢမ်ႇၵႂႃႇႁေၼၼ်ႉၵေႃႈ ၶႃၼႆႉ ပဵၼ်တုၵ်ႉၶတႃႇတႄႉ ၶိင်းတုၵ်ႉၶတႃႇၶႃၼႆႉ တုၵ်ႉၵတိၼႆႉ ဢူဝ်း ၶႃၵေႃႈ ႁူႉတူဝ်ယဝ်ႉဢႃႈ။ မၼ်းပေႃးလႆႈဢၵျွင်းႁႃး ႁဵတ်းဢမ်ႇပဵၼ်ၵေႃႈ ပႃးလႆႈဢၵျွင်းႁႃးၵႃႈသူၵေႃႈ တိုင်မဵင်ႇၵႃႈ တိုင်မဵင်ႇၵႃႈ။ မၢင်ပွၵ်ႈၼႆႉ သူတေၵႂႃႇႁဵတ်းႁႂ်ႈလႆႈၵိၼ်လီလီလူင် ဝူဝ်းမႃးယႃႉမႃး မႃးတဝ်ဢဝ်ၵိၼ်ပဵၼ်သိင်ႇသိင်ႇၼႆ ဢမ်ႇၸႂ်ႈမဵဝ်းပိူၼ်ႈၵႃႈ။ မၢင်ပွၵ်ႈၼႆႉ ႁဵတ်းႁၢင်ႈၵေႃႈဢမ်ႇႁူႉ ပိူၼ်ႈၵႂႃႇႁဵတ်းၼႃႈလိၼ်ၵႃႈၼၼ်ႉလီၵျႃႉ ပေႃးႁဝ်းၵႂႃႇႁဵတ်းၼႃႈလိၼ်ၼမ်ႁႅင်းၼႃႇ သမ်ႉၸၼ်ဢဝ်ၶူဝ်းၶွင်ႁႃးၶဝ်ႈလိၼ်ၵႂႃႇတိၵ်းတိၵ်းလႄႈ ၼမ်တႄႉ ပေႃးတႅၵ်ႈ ပေႃးမႅင်း ပေႃးၵႅင်ႈ ပေႃးလိူင်လူင်ၵႂႃႇၼၼ်ႉ မၼ်းပဵၼ်ႁႃးယွၼ်းၵိၼ်ၼႆယဝ်ႉ မႆႈၸႂ်ႁၢင်ႈၼႆ မႆႈၸႂ်တႄႉ ယွၼ်းၵိၼ်ၼႆတႄႉ။ ၵူဝူဝ်းႁႃးမႃးဢမ်ႇလႆႈဝႃႈ ၵူၵႆႉႁႃးမႃးဢမ်ႇလႆႈဝႃႈ ၵူၼႃးႁႃးဝူဝ်းၶဝ်ႈဢမ်ႇလႆႈဝႃႈ ၵူႁႆႈႁႃးႁူၵ်းဢမ်ႇလႆႈဝႃႈ ဢမ်ႇႁဵတ်းဢဝ်လုၵ်ႈၵေႃႈမႆႈ ၵျေႃႇဝႃႈ ၵျေႃႇၼႆႁဵၼ်းမႄႈၵွၼ်ႇၼႃႇ မီးၵၢၼ်ႁဵၼ်းမဵဝ်း ဢမ်ႇလႆႈႁႃးဝူဝ်း ဢမ်ႇလႆႈလမ်းၵႂၢႆး ပေႃးၽူၼ်မႃးၵေႃႈ ႁၢမ်ႈၵႂႃႇလႂ်ၼေႃႈ ဢိုပ်းၶဝ်ႈၼႃႇ ဢိုပ်းၶဝ်ႈဝၼ်းတိုင်မဵဝ်းလႃႈၼႆၵေႃႈ ဢဝ်တႃၼွၼ်း ၵိၼ်တႃၼွၼ်းၼၼ်ႉၵွႆး လပ်းၵေႃႈၼွၼ်းၼႆ ဢမ်ႇလပ်းၵေႃႈၼွၼ်းၼႆ ယူႇတုၵ်ႉၶ ၵွႆးၵႃႈ ဢလွင်းၼႆႉ သုၺၢၼ်ႇၶိုၼ်းမႃး မိူင်းပႃႇရႃႇၼသီႇၵေႃႈမႃး သုၺၢၼ်ႇၸၢတ်ႈမႃးၼၼ်ႉၼႃႇ။ ဢေႃႈ ပေႃႈၵဝ်မႄႈၵဝ်ၼႆႉ ပဵၼ်ၼႆယဝ်ႉ တူၺ်းလူး တုၵ်ႉၶလူးၼႆႉ မီးယူႇႁိူၼ်းယွၵ်ႇပွၵ်ႈပႅၼ်ၵႅၼ်ႇတွၼ်း ၼႆႉယွၼ်းၵိၼ်ၵူႈၽဝ်ႇ တုၵ်ႉၶပူၼ်ႉသဵင်ႈတီႈတူဝ်ၵဝ်ႇၸႂ်ၶေႃး ပေႃႈဢိူၺ်း မႄႈဢိူၺ်း ပေႃးလႆႈၸၢတ်ႈၵွၼ်ႇသွင်ၶိူဝ်းလူးၼႃႇ ၸၢတ်ႈၵွၼ်ႇသွင်ၶိူဝ်း မိူၵ်ႈသုတ်းလိူဝ်ၶီႈလၢင်ႉလူး။ ပီႈၼွင်ႉၵေႃႈ ဢမ်ႇပေႃးႁၵ်ႉၵၢင်လႂ်ၵေႃႈ ပိူၼ်ႈၸင်း တၢင်းႁဵတ်းႁဵတ်းႁၢင်ႈပိူၼ်ႈ ၵၢင်လႂ်ပိူၼ်ႈၶႂ်ႈဝႃႈၶႂ်ႈၼႄတိၵ်းတိၵ်း ပေႃးၵမ်ႇလူင်းမႃးလူင်းထွၵ်ႈ ပေႃႈမႄႈၵဝ်လႆႈတဵမ်ၶိုၼ်းမျွၵ်ႉၶိုၼ်းယဝ်ႉ တေပဵၼ်ၶဝ်ႈၼႂ်းပႃႇရႃႇၼမ်ႇလပ်းသိင်ႇဢေႃႈ တီႈတဵဝ်း ၼႆ ဢလွင်းၼႆႉ လူၸႂ်ပေႃႈမႄႈၼႃႇ တွင်ႈလၢတ်ႈပၼ်မေးမၼ်းၵမ်းၼႆႉ ဝူဝ်းၵႃႈၼၢင်းၽီဢိူၺ်း ၼၢင်းၽီဢိူၺ်း ၽူမ်ဝီမူၺ်းၵႂၢင်ႈ ၵေႃႈၸွႆႈသႅင်ၼၢင်းတီႈဝႃႈ ၵွႆးၵႃႈယူႇၵေႃႈယူႇတႃႉ ၵမ်းၼႆႉ ပီႈတၵႂႃႇပဵၼ်ၵူၼ်းယဝ်ႉ ၼုမ်ႇသႅင်ပွမ်ဢိူဝ်ႈ မွၵ်ႇသွမ်ႈသေၸႃႉႁဝ်းၶုၼ်ၼေႃႈ ႁဝ်းပီႈတေလူင်းမိူဝ်းၼႂ်းတိူင်းၵႂႃႇ ၼႂ်းၵုၼ်တေၸႃႉတူၵ်းၵွၼ်ႇ သဝ်းလီလီလႄႈ ၼၢင်းၽီၸႃႉ ၼၢင်းၽီဢိူဝ်ႈ ၼႃႈၶၢဝ်ၼွၼ်းၼေႃႈ ပီႈတေမိူင်းၵွၼ်း ပီႈတေမိူဝ်းသေမိူင်းၵွၼ်း ၵႃႈၼႂ်းၵုၼ်ပလႃႇ ၵွႆးၵႃႈသူယူႇပႂ်ႉၵွၼ်ႇ သူယူႇပႂ်ႉၵွၼ်ႇ ပိုၼ်ႉသေၵၢင်ႉ တုၵ်ႉသီႇတႃႇၼၢင်း ၵွႆးၵိၼ်သဝ်းတႄႉဢေႃႈ။ ဢလွင်းဝႃႈ ယူႇလႃႈ ၼၢင်းႁဝ်းတႄႉ ပဵၼ်ၵူၼ်းၼႃႇ ဝႃႈၼႆဝႃႈ။ ယူႇပႂ်ႉမိူင်းၽီႁဝ်းၼၢင်းၼႃႇ သမ်ႉဝႃႈၼႆမႆႈ။ ၼၢင်းသမ်ႉဝႃႈ ဝႃႈၵႃႈတၢင်ႇၸွမ်ၵဝ်ဢိူၺ်း ၶႃႈႁၵ်ႉၸဝ်ႈပူၼ်ႉသီႇတီႈသီႇၶႅၵ်ႇ ၶိုၼ်းၶမ်ႈဝၼ်းပၢၼ် ႁဵတ်းၸိူင်ႉလႄႈ ပီႈႁဝ်းၶႂ်ႈၵၢင်ယၢၼ်ၼေႃႈ။ သူတေဢွၼ်ၵၼ်သဝ်းသီႇမိူင်းၽီ ယင်းလီတွၼ်းၵႄႇသႅင်ဢေႇ ဢမ်ႇသူပ်းဝၢၼ်လႄႈ ပီႈႁဝ်းၶႂ်ႈလၵ်ႉပၢႆႈဢိူဝ်ႈၸဝ်ႈ။ ႁဵတ်းၶႃႈ ႁဝ်းဝႃႈႁင်းသူလႄႈ သူၶႂ်ႈပၢႆႈပႅတ်ႈႁဝ်းၶႃႈ။ ဝႃႈတႄႉ ဝႃႈသင်ၼၢင်းဢိူၺ်း ဝႃႈႁင်းသမ်ႉဢီးၶႃႈဝႆႉတၢင်းလင် ဝႃႈဢမ်ႇပၼ်ၶႃႈမိူဝ်းၶႃႈလႃႈ သမ်ႉၸႂ်ႉၶႃႈယူႇႁဵတ်းၶႃႈ။ ပီႈၶႂ်ႈမိူဝ်းတႄႇၵေႃႈမိူဝ်းၶႃႈလႄႈ ၸူဝ်းပႃးႁဝ်းၶႃႈလႄႈ သင်ၼၼ်တႄႉ ဢမ်ႇမဝ်ၶႃႈၼႃႈ။ ၼႆႉၶွင်ၸူဝ်းပႃးႁဝ်း သမ်ႉႁႂ်ႈႁဝ်းၵိုတ်းလႆႈ ႁဝ်းမဝ်းဝႆႉတၢင်းလင်ၼႆႉ ၸၢင်ႈမီးလွင်ႈလၢႆးသင်ၶႃႈလႃႈ ပီႈဢိူၺ်း။ ပေႃးမိူဝ်းၵေႃႈမိူဝ်းၸွမ်းၵၼ် မႃးမႃးၸွမ်းၵၼ်ဢေႃႈ။ လဵဝ် ၸႃႉႁူမ်ႈၶီႈလီႁူမ်ႈသၢမ် ၵၢမ်ႇၶုၼ်ၵၢမ်ႇၼၢင်း ထုၵ်ႇၶႃႈလူင်။ ပီႈဢိူၺ်း သမ်ႉဝႃႈၸႂ်ႉၶႃႈယူႇတၢင်းလင် ပီႈဢမ်ႇလီမိူဝ်းပဵၼ်ၵူၼ်းၶႃႈ ဢမ်ႇၶႂ်ႈၽွမ်ႉမၼ်းၼႆဢေႃႈ။ ဢမ်ႇၸႂ်ႈၸိူင်ႉၼၼ်ၼၢင်းဢိူၺ်း ပီႈဝႃႈ လေႃးၵမိူင်းၶူင်းၵၢင်ၼႆႉ မၼ်းမိူၼ်မိူင်းၽီ၊ မိူင်းၽီၵေႃႈ ပေႃးမီးတၢင်းလီၵေႃႈ ၸၢင်ႈလႆႈၵၼ်ၶိုၼ်းတီႈ မိူင်းၵူၼ်းၶူင်းၵၢင်ၼႆႉ မၼ်းမိူၼ်ၼၼ်။ ၼၢင်းၶႂ်ႈႁူႉ ၼၢင်းၵေႃႈႁူႉယူႇ ဢမ်ႇၸႂ်ႈႁိုဝ်။ ပေႃးၵေႃႉၼိုင်ႈၽၢၼ် ၵေႃႉၼိုင်ႈမီးယဝ်ႉၼႆ မၼ်းလႆႈၵၼ် မၼ်းၼၢၼ်းလႆႈၼႃႇ မၼ်းဢဝ်ၵၼ်ယၢပ်ႇၼႃႇ။ ပီႈဢမ်ႇတေမိူဝ်းတႄႇပဵၼ်လုၵ်ႈတုၵ်ႉၵတႃႇ သူဢမ်ႇတေမိူဝ်းတႄႇပဵၼ်လုၵ်ႈၵူၼ်းမၢၵ်ႈၵူၼ်းမီး မဵဝ်းၼၢင်းယိင်း ဢၼ်ဝႃႈၼၼ်ႉ ၸႃႉတေဝႃႈ ၶႂ်ႈပဵၼ်လုၵ်ႈၵူၼ်းၽၢၼ်ၸိူင်ႉႁဝ်းၵေႃႈ မၼ်းတေၶႂ်ႈပဵၼ်မၼ်းမီး။ ဢၼ်ပီႈသူတႄႉ ႁူႉတေမိူဝ်းတႄႇပဵၼ်လုၵ်ႈတုၵ်ႉၵတႃႇ ၼႄႈ ႁိူၼ်းဝႃႈၼၼ်ႉၼႃႇ ၼႄႈၼၢင်းဢိူၺ်း မုင်ႈတူၺ်းလႄႈ မုင်ႈတူၺ်းလႄႈ သိုဝ်ႈပၢႆမီး သိုဝ်ႈပၢႆမိူဝ်းဢၼ်ပီႈၼႆႉ ဢၼ်ၵၼ်ၽႆးဢွၵ်ႇငွႆငွႆ တႂ်ႈတိၼ်လွႆ တၢင်းႁွင်ႇဝဵင်းၼႆႉ တၢင်းႁွင်ႇဝဵင်းၼႆႉ ၼၼ်ႉယဝ်ႉ ပီႈတေမိူဝ်းတႄႇႁိူၼ်း ထေႃးယေႃးမေႃးဝႃႈ ၵၢၵ်ႇဝဵၼ်းသီႇမုၼ်ႇၵူၼ်းသွမ်ႇ ၶႃႈၼွၼ်းၵႂႃႇမိူၼ်ၵူႈၶိုၼ်းၵေႃႈ ၼၼ်ႉႁိူၼ်းလင်ၼၼ်ႉၼႆႉ ႁိူၼ်းလင်ၼၼ်ႉၼႆႉ ၼၢင်းဢိူၺ်း။ ပီႈတေမိူဝ်းတႄႇပဵၼ်လုၵ်ႈၶႃႈ ၼၼ်ႉ သူသမ်ႉတေမိူဝ်းတႄႇတီႈလႂ်ဝႃႈၼႆ ပေႃးသူမိူဝ်းတႄႇတီႈလုၵ်ႈၵူၼ်းမီး ႁဝ်းလႆႈၵၼ် ႁဝ်းလႆႈၵၼ် ၸွင်ႇဝႃႈဢမ်ႇၶႂ်ႈပၼ်ၼၢင်းမိူဝ်းတႄႇ ပီႈ။ ဢေႃႈ လႆႈဢေႃႈၶႃႈ။ ပေႃးမဵဝ်းတႄႇလႆႈၼႆတႄႉ မၼ်းယၢပ်ႇၶႃႈပီႈဢိူၺ်း။ ၼွင်ႉယိင်းတေႁဵတ်းလွင်ႈဢႃႈ ၼွင်ႉယိင်းတေႁဵတ်းတၢင်းၵၢၼ် ၶႃႈၼၢင်းတေႁဵတ်းၽၢႆၵႃႈ ၼင်ႇႁိုဝ်သမ်ႉပေႃးဝၢႆႇမႅၼ်ႈၵၼ်ၼၼ်ႉတႄႉ ၼွင်ႉယိင်းတေလႄႇလႃႇၶႃႈၵႂႃႇ သွၼ်ႁႂ်ႈပၼ်ၶႃႈၵႂႃႇၶႃႈပီႈဢိူၺ်း။ ၵၢင်ထုင်ႉပိူၼ်ႈဝႆႉယူႇၼႂ်းလေႃးၵမိူင်းၶူင်းၵၢင်ၼႆႉ ၼၢင်းယိင်းပဵၼ်လွင်ႈပဵၼ်တၢင်း ၼၢင်းယိင်းပဵၼ်လွင်ႈပဵၼ်ၽၢႆႇ ပေႃးၼၢင်းယိင်းဝၢႆႇႁၼ်တၢင်း ၵူၼ်းၸၢႆးႁိုဝ်ၵေႃႈ မၼ်းလႆႈၶႃႈၵႃႈပီႈဢိူၺ်း ၶဝ်ၵေႃႈ မၼ်းယၢပ်ႇသင်ၶႃႈ ၵႃႈပဵၼ်ၶႂ်ႈၽၢၼ်လႃႈပီႈဢိူၺ်း။ ပေႃးမီးယိင်းယင်းဝႃႈႁၵ်ႉယူႇ ႁၵ်ႉယူႇ မီးယင်းၵႂႃႇယဝ်ႉ လွၼ်ႉၶူဝ်းမႃးၵေႃႈ ၼိုင်ႈၶူဝ်းဢဝ် ပေႃးၼႆတႄႉ တၢမ်ႇလႆႈၵၼ်ၼၼ်ႉၼိုင်ႈမီးၶႃႈ။ ဢၼ်ဝႃႈသဵင်ႈငိုၼ်းၼမ်ၶမ်းယႂ်ႇဝႃႈၼၼ်ႉတႄႉ မၼ်းပဵၼ်မႄႈယိင်းႁၵ်ႉၶိုင်ႈၼိုင်ႈ ႁၵ်ႉၶိုင်ႈၼိုင်ႈၵူၺ်းၶႃႈလူင်။ ပေႃးမႄႈယိင်းတူဝ်တႄႉသူင်လႂ် ၸိူင်ႉၼၼ်ၵေႃႈ ၵႆႉသဵင်ႈၼမ်ယူႇၶႃႈ။ ဢူႈမႄႈႁၵ်ႉလႄႈ မႄႈယိင်းပေႃးႁၵ်ႉလႂ်ၵေႃႈ ၵႆႉသဵင်ႈၼမ်ယူႇၶႃႈ။ ပေႃးၼၢင်းယိင်းၵေႃႈဝႃႈ ပေႃးၼႆတႄႉ လႃးလႃး ဢူႈမႄႈဢမ်ႇပၼ်ဢဝ် လႃးလႃး ပေႃးႁၵ်ႉၵၼ်မႃးၼႆၵေႃႈ လၵ်ႉၵၼ်ၵႂႃႇၵေႃႈ ပေႃးဢူႈမႄႈလႃႇသၢမ်ပွၵ်ႈၸဵတ်းပွၵ်ႈ ၶိုၼ်းမႃးၵေႃႈ ပိူၼ်ႈယင်းဢမ်ႇဝႃႈသင်ၶႃႈလူင်။ တႄႉ မၼ်းပဵၼ်ၶႃႈ မၼ်းလႆႈၵၼ်ဢူႈပီႈဢိူၺ်း သွၼ်ၼႆႉ မႅင်ႇၶႃႈလူင်လႃႈ။ ဢဝ်ၼၢင်းဝႃႈလႄႈ ဝႃႈလႆႈၵၼ်ငၢႆႈၼၼ်ႉၵေႃႈ ပေႃးတေလႆႈၵၼ်ငၢႆႈၵေႃႈ လူင်း ဢဝ်လူင်းဝႃႈလႄႈ ဢဝ်ၼၢင်းၶႂ်ႈလူင်းဝႃႈလႄႈၼႆႉ လူင်းမႃးၸွမ်းၵၼ်ပႅတ်ႈယဝ်ႉၼႆႉ လူင်းမႃးၸွမ်းၵၼ်ၼေႃႈ။ ဢလွင်းၼႆႉ မႃးတူၵ်းၶဝ်ႈၼႂ်းပုမ်ၼၢႆးယဝ်ႉ။ ပေႃးမႃးတူၵ်းၶဝ်ႈၼႂ်းပုမ်ၼၢႆးၼၼ်ႉယဝ်ႉ ၼၢႆးတူၵ်းၵတီႇၼၼ်ႉၼႃႇ မႃးတူၵ်းၼႂ်းပုမ်ၼၢႆးတူၵ်းၵတီႇၼႆႉယဝ်ႉ။ ၼၢႆးတူၵ်းၵတီႇၼၼ်ႉ ၽၼ်းလိူၼ်တူၵ်းၶဝ်ႈပုမ်မၼ်းၵေႃႈမႆႈ ၽၼ်းလိူၼ်လူင်းမႃးတူၵ်းပုမ်မိူင်းလႅင်း မႃးမွၵ်ႇထိုင်ၽူဝ်ဝႃႈ သူဢႃႈသူ ၶႃႈဝႃႈ ၽၼ်းလိူၼ်တူၵ်းၶဝ်ႈပုမ်ႁဝ်း သူၶႂ်ႈႁူႉ။ လိူၼ်ၼၼ်ႉ လိူၼ်သီႇ လိူၼ်ၵမ်မၼ်းတူၵ်း လိူၼ်သၢမ် လိူၼ်သီႇဢႃႈ လိူၼ်သင်ဢမ်ႇႁူႉၼႃႇ လိူၼ်ၵၢင်ၾႃႉၵၢင်မွၵ်ႇပုၼ်ႉ။ မႃးတူၵ်းၵႂႃႇပုမ်ႁဝ်း သူၶႂ်ႈႁူႉ။ တူၵ်းၵေႃႈဢမ်ႇဝႃႈ တူၵ်းၵေႃႈဢမ်ႇဝႃႈ ယုမ်ႇၵေႃႈဢမ်ႇဝႃႈ ယုမ်ႇဝႃႈ ပႂ်ႉတူၺ်းၶမ်ႈသူၼ်ၵႂႃႇ။ ၵၢင်ၶမ်ႈမႃး ၽူဝ်ဢမ်ႇလိုမ်းမေးၼႆႉ လိုမ်းဢႃႈ ၽူဝ်ၼင်ႈပႂ်ႉၵၢင်ၸၢၼ်းႁႅၼ်း တူၺ်းယူႇ။ သမ်ႉမႃးၺႃးၶၢဝ်းလိူၼ်မႂ်ႇၵႂႃႇ လိူၼ်မႅၼ်ႈဢွၵ်ႇဝႆႉမႃးဢေႃႈ။ ၼႆၼႆႉဢႃႈ ဢွၵ်ႇမႃးတူၺ်းလူး။ ဢီႈသင် သူဢွၵ်ႇမႃးလႃႈ။ ဢီႈသင်ႁူၺ်း လူဝ်ႇၶဵၼ်သီႇၶဝ်။ ၵမ်းလႄႈ မႃးတူၺ်းၼႆႉ ဢၼ်သူဝႃႈ မိူဝ်ႈၼႃႈၵႆႈမၼ်းမႃးၼႃႇ။ ဝၢင်းၼႃႈၵႆႈ ဢၼ်ဝႃႈ ၽၼ်းဢၼ်လိူၼ်တူၵ်းဢႃႈ မၼ်းတူၵ်းၼႆႉ ဝႃႈလိူၼ်တူၵ်း ပုမ်သူမၼ်းမႅၼ်ႈ ဢွၵ်ႇမႃးႁူဝ်ယဝ်ႉယိူင်ႈ လႃႈ မီးမႃးႁၼ်တူၺ်း ဢေႃႈ ၶမ်ႈဝႃးတႄႉ ႁဝ်းၼွၼ်းၽၼ်တႄႉ ၸၢင်ႈဝႃႈ မဵဝ်းၽၼ်ဝႃႈ မၼ်းမၢၼ်ႇၵေႃႈ ၵႃႈသူၵေႃႈ ၸၢင်ႈဝႃႈ ႁိုဝ်ၼႆ ၶိုၼ်းၶဝ်ႈမိူဝ်းဢေႃႈ ၵေႃႈပႆယူႇ မိူဝ်ႈၼၼ်ႉမီးၼႆႉ မၢၼ်ႇဝႆႉဢေႃႈ။ ပေႃးမၢၼ်ႇၵၼ်ၵေႃႈ ထမ်ႇမတႃႇထိုင်ၽူဝ် ၶိင်းတုၵ်ႉၵတႃႇ ယၢပ်ႇယဝ်ႉ ယၢပ်ႇယဝ်ႉ ၵမ်းၼႆႉ ၶိင်းတုၵ်ႉၵတႃႇ ၵေႃႉထဝ်ႈႁဝ်းၵေႃႈယင်း ဢူဝ်ႈ ဢလူဝ်ႇလူဝ်ႇ ႁဝ်းပႆႇယိၼ်းၵၢင်ႇယဝ်ႉ။ ၵမ်းၼႆႉ ၸဵၼ်ႇၸႃႇ ၸွမ်းၼႃႈႁိူဝ်းၼႃႈယေး ယူႇသဝ်းထၢင်ႇယၢပ်ႇထႅင်ႈၵမ်းၼိုင်ႈတႄႉ။ ဢူဝ်ႈ ယၢပ်ႇတႄႉ ၶိင်းဢိူၺ်း ၶိင်းတုၵ်ႉၵတႃႇဢိူၺ်း ယၢပ်ႇဢႃႈ သူၶႂ်ႈႁူႉဢိူၺ်း။ ယၢပ်ႇဢီႈသင် ယၢပ်ႇဢီႈသင်ဢႃႈ ပိူၼ်ႈၸႂ်ႉႁဝ်းၵႂႃႇၵၼ်လႄႈ။ ဢမ်ႇၸႂ်ႈၵႃႈၵႃႈလႂ်ၼႃႇ ၼႃႈႁိူၼ်းႁႃးၼႆႉ တေတႅၵ်ႇၵိင်ႇတႅၵ်ႇၶႃႈမႃးထႅင်ႈ။ မိူဝ်ႈၵူႈပွၵ်ႈ မီးႁႃးသွင်ၵေႃႉၵွႆး ယင်းၶၢမ်ႇဢိုပ်းၶၢမ်ႇယၢၵ်ႈ။ တွင်ႉမႆႈၵေႃႈ ပေႃးဢမ်ႇၶႂ်ႈၵႂႃႇၵေႃႈ ဢမ်ႇၵႂႃႇ၊ ၶႂ်ႈၵိၼ်ၵေႃႈ ပေႃးဢမ်ႇၶႂ်ႈ ပေႃးၶၢၼ်ႉႁဵတ်းၵေႃႈ ဢမ်ႇလႆႈႁဵတ်း။ ဢဝ်လႆႈၵႂႃႇဝၼ်းတႃႇမိူဝ်းၼႃႈ ပေႃးထႃႈတူၺ်း 9 လိူၼ် 10 လိူၼ်မႃးတႄႉ ဢမ်ႇမိူၼ်ၼၼ်ယဝ်ႉ ဢမ်ႇမိူၼ်ၼၼ်ယဝ်ႉ။ ၽီပၼ်ၵၢၼ်တေမႃးယဝ်ႉသူဢိူၺ်း၊ ၽၢၼ်တၢမ်ၽၢၼ် တေလႆႈႁဵတ်းယွၵ်းယွၵ်းယွင်ႇယွင်ႇယဝ်ႉ။ ပေႃးဢမ်ႇႁဵတ်းၵေႃႈ တေဢမ်ႇလႆႈသႂ်ႇတွင်ႉ၊ ပေႃးဢမ်ႇၶတ်းၸႂ်ၵျူဝ်းၵျႃးၵေႃႈ တေဢမ်ႇလႆႈၵိၼ်ယဝ်ႉ။ ႁဝ်းဢမ်ႇၶႂ်ႈၵိၼ်ၵေႃႈ ဢၼ်ၵိၼ်ႁဝ်းၶႃႈ ႁဝ်းတေၶႂ်ႈၵိၼ်မႃး သူၶႂ်ႈႁူႉ။ မိူဝ်ႈလဵဝ်ၼႆႉ ႁဝ်းၼႆႉ ဢမ်ႇၸပ်းတွင်ႉႁဝ်းႁိုဝ် သူဝႃႈ ၸပ်းတွင်ႉ ၸပ်းတွင်ႉၼႆႉ ၵဝ်ၵေႃႈၸပ်းတွင်ႉ သူၵေႃႈၸပ်းတွင်ႉ ၸပ်းတွင်ႉၼႆႉ ၵဝ်ၵေႃႈၸပ်း မၼ်းမီးသူၵွႆးၵဝ် တွင်ႉလႄႈၵူၼ်းၼႆႉ မၼ်းမီးလူႇလူၺ်ႈၵၼ် သူၶႂ်ႈႁူႉ။ တူဝ်ယူႇတီႈတွင်ႉ မီးတီႈမၼ်းမီး ၵူၼ်းၼႆႉ သူၶႂ်ႈႁူႉ ၵၼ်ၸပ်းတွင်ႉၵူႈၵေႃႉယဝ်ႉ။ ၸပ်းတွင်ႉမၼ်းမိူၼ်ၵၼ်ၼႃႇသူ။ ယိင်းလႄႈၸၢႆးၼၼ်ႉၼႆႉ ၸပ်းတွင်ႉ ပေႃးဝႃႈၵိူတ်ႇမိူဝ်ႈလဵၵ်ႉမႃး ပႃးပေႃးတေႃႇပေႃးယႂ်ႇၼၼ်ႉ ပဵၼ်မဵဝ်းၼိုင်ႈ သူဝႃႈ ဢၼ်ၸပ်းမႃးထႅင်ႈၼႂ်းတွင်ႉ သမ်ႉမီးမႃးထႅင်ႈ ဢၼ်ပိူၼ်ႈဝႃႈ ၵူၼ်းပုမ်လူင်ၼၼ်ႉ ၼၼ်ႉယဝ်ႉ ပေႃးၵိၼ်ၼမ်ၵေႃႈ ပုမ်လူင်ၼေႃႈ၊ ပေႃးယႂ်ႇၵေႃႈ ပုမ်လူင်၊ ပေႃးလဵၵ်ႉၵေႃႈ ပုမ်ဢွၼ်ႇ၊ ပေႃးၵေႃႉလဵၵ်ႉၵေႃႈ ပဵၼ်ပုမ်ဢွၼ်ႇ။ ဝၼ်းၸႂ်ၸိူင်ႉၼၼ်ယိူင်း ႁဝ်းမႃးၼႃႇ။ ဢေႃႈ မႃးၼႆႁႃႉ။ တေမိူဝ်ႈၵႆႈႁွင်ႉဝႃႈ မႃးဝတ်ႉၵမ်းပရိပလႃႉဢဝ်လႄႈ ၼႆႉၵေႃႈ တုၵ်ႉၶၸိူင်ႉႁဝ်းၼႆႉ ယၢမ်ႈသွၼ်ၵေႃႈ ဢမ်ႇၸႂ်ႈၼႃႇ။ မၢၼ်ႈၵေႃႈဝႃႈ မၢၼ်ႈႁေယဝ်ႉဝႃႈ ၼႆႉၸပ်းတွင်ႉဝႃႈ ပုမ်လူင်ဝႃႈ။ ဢေႃႈ ပွင်ႁႅင်းၵႂႃႇလိုၵ်ႉလႃႇ ၽႅဝ်ၵမ်ႁူးတွၼ်ႈၼမ်ႉၵေႃႈ ယၢမ်ႈလမ်လိုၵ်ႉႁေပွၵ်ႈၵဝ် သူၶႂ်ႈႁူႉ။ ၼႆႉ သူဝႃႈ ႁဝ်းဝၢင်းတေယၢပ်ႇၼႆႉ ႁဝ်းဢမ်ႇၶႂ်ႈၵိၼ်ၵေႃႈ လွၼ်ႉတေၶႂ်ႈၵိၼ်၊ ႁဝ်းဢမ်ႇၶႂ်ႈၵႂႃႇၵေႃႈ လွၼ်ႉတေတွင်ႉမႆႈ။ ဢၼ်ၼႆႉ တေယၢပ်ႇ သူၶႂ်ႈႁူႉ။ ၼၢႆးၼႆႉၵေႃႈလႆႈ ၸဵၼ်ႇၸႃႇယၢပ်ႇသင်ဢႃႈ။ ႁႃသွင်ၵေႃႉ ႁႃလဵင်ႉလုၵ်ႈ ႁႃၵေႃႉလဵဝ်လႄႈ ဢမ်ႇၵုမ်ႇၵႂႃႇယဝ်ႉၵႃႈ။ ပလၢင်ႇမႃး ႁႃဢိုပ်းယင်းလႆႈဢႃႈ။ ပေႃးလွၼ်ႉႁႆႈမႃးၼႆၵေႃႈ သူၵႂႃႇႁႃမႃးဢိတ်း ႁဝ်းႁႃမႃးဢိတ်း ဝိတ်ႉပၼ်လွၼ်ႉ ဝၼ်းဢိတ်းဝၼ်းဢီႈ ႁၢမ်ႈၵိၼ်ၼႆ ပေႃးၵႂႃႇယဝ်ႉ ပေႃးႁၢမ်ႈတွင်ႉမႆႈမႃးၵေႃႈ ၸဝ်ႈယၢပ်ႇသင်ဢႃႈ သူၵေႃႈ။ ၼႆလႄႈ လွၼ်ႉတီႈၵိူတ်ႇမႃးၵေႃႉလဵဝ်ၵေႃႈလႄႈ သမ်ႉတေဝႃႈ ဢမ်ႇလဵင်ႉလႆႈၼႆ ထုင်းၸၢမ်ႇမီး ၼၢႆးၼႆႉ ၼၢႆးၼႆႉ။ ပေႃးဝႃႈ ၵူၼ်းၶူင်းၵၢင်ၼႆႉ မိူဝ်ႈၸဝ်ႈမီးၵေႃႉ ယင်းၶႂ်ႈဢိုပ်းယူႇ သႃႇသႃႇ မီးသွင်ၵေႃႉၵေႃႈ ပႆႇဢိုပ်း၊ မီးသွင်ၵေႃႉၶႂ်ႈဢိုပ်း မီးသၢမ်ၵေႃႉမႃးၵေႃႈ ပႆႇဢိုပ်းၵႂႃႇ ၼၢႆးၼႆႉ ၼၢႆးၼႆႉ။ ၵၢမ်ႇၽႂ်မုၼ်မၼ်း သူဝႃႈ။ ပေႃးသူမေႃဝူၼ်ႉၼႆၼႆ တေလီ သူၶႂ်ႈႁူႉ။ ၵူဝ်သူမေႃဝူၼ်ႉလႄႈ ပေႃးၸပ်းတွင်ႉပႃးတူဝ်ၽူဝ် ၶႂ်ႈပၢႆႈပႅတ်ႈ ဢဝ်ႁဝ်းပဵၼ်မေးႁၢင်ႈၵႃႈလင် ၵႃႈလင်ဢူဝ်ႈ။ လီၸွမ်းၵိဝ်ႇၸွမ်းႁႅၵ်ႈဢူဝ်ႈၼႆႉ မၼ်းလီ သူၶႂ်ႈမၼ်းလီ သူဝႃႈမၼ်းလီ ဢၼ်ၵျႃႉမၼ်း မၢင်ၵေႃႉမၢင်ၵူၼ်းၼႆႉ တေလႆႈႁိူၼ်းတႃယေး ဢဝ်မေးႁၵ်ႉမေးလႄႈ ႁၵ်ႉမိူင်းပႆႇမၢၼ်ႈၵေႃႈလူး သူဝႃႈ ႁၵ်ႉမိူင်းယူႇလီပီးသၢၼ်းၵေႃႈလူး ပေႃးဢမ်ႇယူႇလီပီးသၢၼ်း ပေႃးမၢၼ်ႈမႃးၸပ်းတွင်ႉပႃးပိုဝ်ဝႃႈ ႁိုဝ်ပဵၼ်ႁိုဝ်မႃး လၵ်ႉလဵၼ်ႈလၵ်ႉလႅၼ်ႈၼႆ ၵႂႃႇလဵၼ်ႈၸူႉလဵၼ်ႈၸူႉ ၵႂႃႇဢုပ်ႇမေးၼွႆႉမေးၼၢင်း ၼႆႉၵေႃႈပဵၼ်မႃး လိူဝ်သေၼၼ်ႉၵေႃႈ ပေႃးမီးလုၵ်ႈမီးလၢင်းမႃး သမ်ႉၶႂ်ႈပႅတ်ႈလုၵ်ႈပႅတ်ႈမေး ၵႂႃႇႁႃဢဵတ်းၼၼ်ႉဢဵတ်းၼႆႉထႅင်ႈ ၵႂႃႇႁႃတီႈဢၼ်ၼွၼ်းႁႅင်ႈႁွတ်ႈႁွတ်ႈ တီႈဢၼ်ႁဝ်းလႄႈ ၵၢင်ၶိုၼ်းလႆႈၼွၼ်း ၵၢင်ဝၼ်းလႆႈယူႇၼၼ်ႉ သမ်ႉၶႂ်ႈသူႇၶႂ်ႈလူၶႂ်ႈတူၺ်း လုၵ်ႈၽႂ်ၵွင်ဢဝ်လႆႈပၢႆႈ ၸႅတ်ႈၵၼ်တီႈၼၼ်ႈ ၶဝ်ၵူဝ်ပဵၼ်လႄႈ တေဝႃႈႁဝ်းလၢတ်ႈၼႄသူ သူၶႂ်ႈႁူႉ ပဵၼ် သူၶႂ်ႈႁူႉ ဢမဵဝ်းၼႆႉတႄႉ ၵူၼ်းၸၢႆးမဵဝ်းၼၼ်ႉတႄႉ 10 ၵေႃႉပဵၼ်ၵေႃႉ 100 ၵေႃႉပဵၼ်ၵေႃႉ 100 ၵူၼ်းပဵၼ်ၵူၼ်းၵွႆး။ ပေႃးမီးၸႂ်ၵရုၼႃႇတြႃး ဝူၼ်ႉမႃးတီႈမိူဝ်ႈပႆႇလႆႈၵၼ်ၼၼ်ႉတႄႉ ၽႂ်ဢမ်ႇၶႂ်ႈပႅတ်ႈ ၽႂ်ဢမ်ႇၶႂ်ႈယၢၼ်။ ဢၼ်ႁဝ်းၼႆႉတႄႉ ၽၢၼ်တၢမ်ၽၢၼ်ႁၵ်ႉၵၼ်မႃး ပေႃးထဝ်ႈတၢၼ်ႇတၢၼ်ႇယဝ်ႉလူး သူၵေႃႈ ႁိုဝ်တေႁဵတ်းလႆႈဢႃႈ။ ပေႃးလွၼ်ႉႁႆႈမႃး သူပႆႇတိုၼ်ႇၼႆၵေႃႈ ဢဝ်လုၵ်ႈႁွပ်ႇတေႃႇသူၵေႃႈ မႆႈၸႂ်သင်ဢႃႈ။ ပေႃးဝႃႈၼႆတႄႉ ႁဝ်းၸႂ်လီသုတ်းၸႃႉလႃႈ။ ၵူဝ်သူဢမ်ႇဝႃႈၼႆၵႂႃႇ ၵူဝ်ၸၢႆးမၢင်ၵေႃႉၼႆႉ ၶၢမ်ႇႁဵတ်းၼၼ် ပေႃးၶဝ်ၶႂ်ႈလပ်းၶႂ်ႈၽၼ်မႃး လွၼ်ႉႁႆႈၺႃးမိူဝ်ႈမေးဢမ်ႇတိုၼ်ႇၵေႃႈ ဢီးယွၵ်ႇဢီးတမ် ၸႂ်လမ်ႁင်းၵၼ် ယၵ်းယၵ်းယၢႆးယၢႆး။ ၵူၼ်းၸၢႆးၵေႃႈဢမ်ႇၶႂ်ႈဢဝ်မေး ၵေႃႈဢမ်ႇပႆႇတိုၼ်ႇၼႆလႄႈ ႁဵတ်းသင်ဢဝ်လုၵ်ႈ ႁဵတ်းသင်လုၵ်ႈ ႁဵတ်းသင်တူၺ်း ႁဵတ်းသင်ႁွပ်ႇ ႁဵတ်းသင်ၶျေႃး ၵုမ်ႇပွင်ႁင်းၵၼ် ဢူဝ်ႈ လွၼ်ႉၵေႃႈႁႆႈတၢင်း ပေႃႈမႄႈပွင်ႁင်းၵၼ် ဢမ်ႇမၢင်ၵၼ်တၢင်း ဢၼ်ၼၼ်ႉမၼ်းၵေႃႈမီးၼမ်ၼမ်ၵမ်း ဢူး ၸရႃႇမၵမ်း မႄႈယၵ်ႉလုၵ်ႈထႅင်ႈၼႆ မၼ်းမီးယူႇ သူၶႂ်ႈႁူႉ ယၢပ်ႇၼႃႇ သူၶႂ်ႈႁူႉ။ ၵဝ်ၼႆႉဢမ်ႇႁဵတ်း ၵဝ်ၼႆႉဢမ်ႇႁဵတ်း။ ပေႃးသူၼွၼ်းလပ်းၵၢင်ၶမ်ႈၵၢင်ၶိုၼ်း တၼ်းမိုၼ်းတႃၵေႃႈ ႁဝ်းတေၵုမ်းၵႂၢမ်းႁႃၽႆးၼႆ တႆႈမဵင်းမဵင်းၼႆလႄႈ ဢဝ်လုၵ်ႈၸၢႆးႁႃၵႂႃႇ ၼၼ်ႉၵေႃႈ ဢဝ်လုၵ်ႈယိင်းႁႃၵႂႃႇ သူၵေႃႈမီးလုၵ်ႈၵေႃႈ ႁဝ်းတေဢဝ်လုၵ်ႈၼၼ်ႉၵႂႃႇ ၵၢင်ဝၼ်းၼႆႉ ဝႆႉတႃႇသူၵႂႃႇ ႁဝ်းထုၵ်ႇထုၵ်ႇထူႇသူၸွမ်းလုၵ်ႈဢွၼ်ႇ ၵၢင်ၶိုၼ်းၼၼ်ႉတႄႉ လူဝ်ႇမႆႈၸႂ် သူၶႂ်ႈလပ်းၸိူင်ႉႁိုဝ်လပ်း သူၶႂ်ႈတိုၼ်ႇၸိူင်ႉႁိုဝ်တိုၼ်ႇ ၼၢႆးဢိူၺ်း ၼၢႆး ဝႃႈလႆႈမေးၵေႃႈ ၸူမ်းၼႃႇ ၶႂ်ႈၵိူတ်ႇၼႃႇဢေႈ။ လွင်ႈတူၺ်းပူ ယႃႇပေၵႂႃႇၵႂႃႇႁဵတ်းပူ ပူမၼ်းလႆႈၼႆၼႆ ၸိူဝ်းယၢင်ႇ ႁႂ်ႈပူမၼ်းၸိူဝ်းယၢင်ႇ လိူၼ်လႄႈလိူၼ် လိူၼ်လႄႈလိူၼ်မႃး လိူၼ်ၸပ်းလိူၼ် လိူၼ်လႄႈၸပ်းလိူၼ်မႃး ၼၢႆးၵေႃႈ ပႆႇလႆႈၵွင်ႇပူမၼ်းလႆႈၼႆၼႃႇ မႃးၶႂ်ႈလုၵ်ႈၸိူဝ်းယၢင်ႇၼေႃႈ 10 လိူၼ် 10 လိူၼ်ၵေႃႈ တေလႆႈဢဝ် ၼၢႆးၵေႃႈ ပူမ်ယဝ်ႉမႃးဝႆႉ ပေႃး 10 လိူၼ်လႆႈမႃး ဢွင်ႈတွင်ႉသိပ်းတွင်ႉၵႅၼ်ႇ လွၼ်ႉၸမ်မႅၼ်ႈမႃးၼႆၵေႃႈ မွၵ်ႇထိုင်ၽူဝ်မၼ်းတႄႉ ၵမ်းၼႆႉ ၵမ်းၼႆႉ ႁဝ်းတေၵိူတ်ႇဢႃႈ သူ တွင်ႉၵေႃႈ ၸဵပ်းမႃး ၵူဝ်မိူဝ်ႈၵူဝ်ဝၼ်း ဢိတ်းဝၼ်းဢီႈ သူၶႂ်ႈႁူႉမူၺ်ႇမႃးၽိုၵ်း ၽိုၵ်းၵေႃႈဝႃႈ ၸၢႆးမဵဝ်း ဢမ်ႇၸၢင်ႈၸွႆႈၵၼ်ၼႆၼႆႉ ၼႆၼႆႉ ၵိူတ်ႇႁေၵေႃႈ ၵိူတ်ႇႁေလူးၵွၼ်ႇလႄႈ ပေႃးၵိူတ်ႇမႃးၵေႃႈ ၸၢင်ႈၸွႆႈၵၼ် မိူဝ်ႈတေၵိူတ်ႇၼႆႉ တိုၼ်းၸၢင်ႈၸွႆႈ သူၶႂ်ႈႁူႉ မႃးၼႆလႄႈ မေးမၼ်းၵေႃႈ ၵိူတ်ႇလုၵ်ႈဢွၼ်ႇမၼ်း ပဵၼ်သူႇတၵွမ်ႉ ၵိူတ်ႇယၢပ်ႇ ၵိူတ်ႇယဝ်ႉ ပေႃးၵိူတ်ႇမႃးၼၼ်ႉၼႆႉ ၼႃႈၵႆႇလႆႈၶၼ်ၶိုၼ်းၼၼ်ႉၼႃႇ မိူဝ်ႈလႅင်းမႃး ၶိင်းၵေႃႈ လုမ်းလႃး တဵမ်တဵမ်ထူၼ်ႈထူၼ်ႈ ၽိူဝ်ႇၶမ်ႈမႃး ဢွၼ်ၵၼ်ၼွၼ်းမႃး ပေႃးၼွၼ်းၼႆ ၽီလႆႈမႃးပၼ်ၽၼ်ဝႃႈ ၵမ်းၼႆႉ ၽီလႆႈမႃးပၼ်ၽၼ်ၼႆဝႃႈ ႁိုဝ်လႃႇၼႆ ၵျၢမ်ႇ ၼႆႉ ၵျၢမ်ႇ ပိုင်ႈဢိင်လႄႈၵၢမ်ႇ ၼႆဝႃႈ ၵၢမ်ႇ ပိုင်ႈဢိင်လႄႈၵျၢမ်ႇ ၵၢမ်ႇၽႂ်ၵၢမ်ႇမၼ်း ပိုင်ႈဢိင်လႄႈၵျၢမ်ႇ ၵၢမ်ႇ ပိုင်ႈဢိင်လႄႈၵျၢမ်ႇ ၵျၢမ်ႇ ပိုင်ႈဢိင်လႄႈၵၢမ်ႇ ၼႆဝႃႈ ၼႆဝႃႈ ဝႃႈၼႆၵူၺ်း။ ယၢင်ႇဢေႈ မေးၵေႃႈယိၼ်းယူႇ ၽူဝ်ၵေႃႈယိၼ်းယူႇ ပႆႇၶႆႈၼႄၵၼ် မၢင်လႆႈဝႆႉ ဢွၵ်ႇၽိုၼ်းဢွၵ်ႇၽႆးမႃး လီငၢမ်းငၢမ်း လႆႈလိူၼ်ပၢႆမႃး မႃးၶႆႈၼႄၵၼ်ၼႃႇ။ မိူဝ်ႈဢၢႆႈၸၢႆးၵိူတ်ႇၼႆႉ ႁဵတ်းႁႂ်ႈ ၶိုၼ်းၼၼ်ႉ ထိုင်မႃးၶမ်ႈၼၼ်ႉလႄႈ ၽိူဝ်ႇထိုင်ၶမ်ႈမႃးၼၼ်ႉ ဢၼ်ႁဝ်းၼွၼ်းၽၼ်ၼၼ်ႉ တွင်ႇပႃးသူဢေႈ ဢၼ်လႂ် ၵၢမ်ႇ ပိုင်ႈဢိင်လႄႈၵျၢမ်ႇ ၵျၢမ်ႇ ပိုင်ႈဢိင်လႄႈၵၢမ်ႇ ၵၢမ်ႇၽႂ်ၵၢမ်ႇမၼ်း ဢၼ်ဝၢင်းၼၼ်ႉ တွင်ႇသူလႆႈယိၼ်းၼႃႇ ယိၼ်းဢူဝ်ႈ ယိၼ်းဢူဝ်ႈ ယိၼ်းဢူဝ်ႈတႄႉတႄႉ မိူဝ်ႈၸိူင်ႉႁဝ်းၵိူတ်ႇ ဢၢႆႈၸၢႆးႁၼ်ၶမ်ႈဝႃး ထိုင်ဝႃးတႄႉၶမ်ႈၼႆႉ ၼၼ်ႉၼႃႇ ၼၼ်ႉၼႃႇ ဝႃႈၼၼ်တႄႉဢႃႈ ႁဝ်းၵေႃႈဢမ်ႇလႆႈၶႆႈၼႄသူ ၵေႃႈႁဝ်းၵေႃႈဢမ်ႇလႆႈၶႆႈၼႄသူ ငေႃႈသႄႈ ၵျၢမ်ႇ ပိုင်ႈဢိင်လႄႈၵၢမ်ႇ ၵၢမ်ႇ ပိုင်ႈဢိင်လႄႈၵျၢမ်ႇ ၵၢမ်ႇၽႂ်ၵၢမ်ႇမၼ်း ဝႃႈၼႆဝႃႈ သူၶႂ်ႈႁူႉ ဝႃႈၼၼ်ၼႃႇ ဝႃႈၼၼ်ၼႃႇ ယဝ်ႉ ၶႃၽူဝ်မေးၵေႃႈ ၸၢႆးဢိူၺ်း လုၵ်ႈၶႃၵေႃႈ ယႂ်ႇမႃး ယႂ်ႇမႃးလႄႈ ၵမ်းၼႆႉ တေမႃးဢၢပ်ႇလိူၼ်ပၼ်ၼႃႇ တေမႃးဢၢပ်ႇလိူၼ်ပၼ် သမ်ႉမီးၼမ်ႉသႅင် ၼမ်ႉငိုၼ်း ၼမ်ႉၶမ်း ၸိူင်ႉပိူၼ်ႈ ႁတ်းဢီႈႁိုဝ် ၼႆမႆႈ တေဢႃႇသူ တေ ၸၢႆး ဢၢႆႈၸၢႆးဢွၼ်ႇၼႆႉ ဢၢပ်ႇၼမ်ႉဢၢပ်ႇလိူၼ်ၼႆႉ ႁဝ်းတေဢႃႇသူဝႃႈ တေဝႃႈငိုၼ်းဝႃႈၶမ်းၸိူင်ႉၼၼ်ၼႃႇ မႆႈဢၢပ်ႇၵေႃႈ ႁဝ်းဢမ်ႇၸၢင်ႈႁဵတ်း တေလႆႈဢၢပ်ႇလိူၼ်ၼႆႉသူ မီးယၢင်ႇဝႃႈၼၼ် သူၵေႃႈ မီးဢၼ်ၵႅၼ်ႇဢၼ်ၶႅင် ၸိူင်ႉလႄႈ သူဝႃႈ မီးယၢင်ႇယူႇ ဢဝ်ၽႃႈၸဵၼ်ႇၼၼ်ႉၼႃႇ မႃးဢၢပ်ႇပၼ်ဢဝ်လႄႈ၊ ဢဝ်ၽႃႈမႃးၸဵၼ်ႇၼၼ်ႉၼႃႇ မႃးဢၢပ်ႇပၼ်ဢဝ်မႆႈ။ လႄႈ မီးၽႃႈပွၵ်ႉၵၼ်မႃးၵၼ်ၼႃႇ၊ လႄႈၵေႃႈ မႆႈပၼ်ဢၢပ်ႇၼမ်ႉၽႃႈပွၵ်ႉၵၼ်။ တေႃႇမႃးတၢင်ႇၸိုဝ်ႈဝႃႈ ႁိုဝ်လႃႇၼႆ တုၵ်ႉၶၶတိယႃႇၽႃႈပွၵ်ႉ။ ၸိုဝ်ႈမၼ်းဝႃႈ တုၵ်ႉၶၶတိယႃႇၽႃႈပွၵ်ႉ ၼႆဝႃႈ။ ဢၢႆႈၽႃႈပွၵ်ႉၵေႃႈဝႃႈ ဢၢႆႈတုၵ်ႉၶၶတိယႃႇၽႃႈပွၵ်ႉ ၼႆၵေႃႈဝႃႈဢႃႈ။ တၢင်ႇပၼ်ၸိုဝ်ႈပၼ်သဵင်မၼ်းဝႃႈ ယႃႇ မႃၸဝ်ႈၵေႃႈ ယႃႇမႃးလႅၼ်ႈလႅၼ်ႈသႅဝ်းသႅဝ်း ႁၢင်ႈလီၽၢင်လီ ၶီႈမုၵ်ႉၼႃ ၶီႈတႃယွႆႈ မဵင်းၵေႃႈ ၵႆႉၸဵတ်ႉပႅတ်ႈ ၵႆႉလုမ်းလႃး။ ပေႃးဢွၵ်ႇမႃးၵေႃႈ ၼႆၵေႃႈ မႃးလႄႈလုၵ်ႈဢိူၺ်း မႃးၸဵတ်ႉမုၵ်ႉဢိူၺ်း မႃးၸဵတ်ႉတႃ မႃးၸဵတ်ႉၶီႈတႃ မႃးၸဵတ်ႉၶီႈႁူ ၼႆ လုမ်းမေႃလုမ်းလႃး လုၵ်ႈမေႃလုမ်းလႃးလၢင်းၼေႃႈ။ ဢမ်ႇပႅတ်ႈဝႆႉပႅတ်ႈဝၢင်း ႁဵတ်းၼၼ်ႁၼ်ႁူၵေႃႈ ၸဵတ်ႉၸွမ်း ႁဵတ်းၸွမ်း လုမ်းလႃးၸွမ်း မူတ်းမႂ်ႇသႂ်လီ ၶူဝ်းၵေႃႈလွႆးပၼ်သၵ်းပၼ် လုၵ်ႈၸၢႆးၶႃႈၵေႃႈ ယႂ်ႇမႃး ယႂ်ႇမႃး ဢမ်ႇပၼ်သႃႇ ဢမ်ႇပၼ်ၵဝ်ႇ ဢမ်ႇပၼ်သဝ်း ဢမ်ႇပၼ်မွင် ယႂ်ႇမႃး 2 ၶူပ်ႇ 3 ပီ 4 ၶူပ်ႇ 5 ပီမႃး 6 ၶူပ်ႇ 7 ပီမႃးလႄႈ ၵမ်းၼႆႉ လုၵ်ႈၸၢႆးၶႃႈ လႅတ်းလႅတ်းသႅဝ်းသႅဝ်းမႃးယဝ်ႉ လဵၼ်ႈမႅဝ်းၵေႃႈ ၸၢင်ႈလဵၼ်ႈမႃၵေႃႈ လႅတ်းမႃးယဝ်ႉ ၵမ်းၼႆႉ 8 ပီ 9 ပီ ယဵပ်ႇၶဝ်ႈမႃး ပေႃးထိုင်မႃး 10 ပီ 11 ပီလႆႈဢႃႈ။ ၵမ်းၼႆႉ ၶိင်းမၼ်းၸဵၼ်းၸႃး ၼွၼ်းႁူၺ်ႇၵေႃႈ ပႆႇပွင်ႇၸႂ် ၼင်ႈဢွၵ်ႇၵေႃႈ ပႆႇပွင်ႇၸႂ် ၵျၢမ်ႇ ပိုင်ႈလႄႈၵၢမ်ႇ ပိုင်ႈဢိင်ၵၢမ်ႇ ပိုင်ႈဢိင်လႄႈၵျၢမ်ႇ။ ပေႃးပဵၼ်ၼႆတႄႉ ယႃႇႁဵတ်းၼၼ် ၵဝ်တေလၢတ်ႈပၼ်ၼၢႆးၵွၼ်ႇ။ မၼ်းဢဝ်ၵွင်ႈဢွၵ်ႇလုၵ်ႉမႃး ၼႆၼႆႉဢႃႈ ယႃႇသူ ႁႄႇလူဝ်ႇ ယႃႇသူ ပဵၼ်ၸူဝ်ႈၸႂ်ယႂ်ႇ ၸူဝ်ႈၸႂ်လူင် ၸူဝ်ႈပေႃးၵုင်ႇတူႈလူဝ်ႇဝႃႈ ဝႃႈၵေႃႈဢမ်ႇဝႃႈဝႃႈ ၸူဝ်ႈၸႂ်ႁၢင်ႈႁႅင်းဢႃႈ။ သူၶႂ်ႈႁူႉ ၸဵၼ်းၸႃးၸွမ်းၽၼ် ၸဵၼ်းၸႃးၸွမ်းၽၼ် သူၶႂ်ႈႁူႉ ၽၼ်ၼၼ်ႉလႃႈ။ မိူဝ်ႈၸၢႆးတေၸႃႉၵိူတ်ႇလႆႈဝၼ်းၼၼ်ႉ ဢၼ်သူၵေႃႈယိၼ်း ႁဝ်းၵေႃႈႁူႉၼၼ်ႉ ၼၼ်ႉတႄႉ ႁဵတ်းႁိုဝ်ထႅင်ႈလႃႇ။ ၵၢမ်ႇၼႆလူး သူဝႃႈ ပိုင်ႈဢိင်လႄႈၵၢမ်ႇၼႆလူး၊ ၵၢမ်ႇ ပိုင်ႈဢိင်လႄႈၵၢမ်ႇ၊ ၵၢမ်ႇၽႂ်ၵၢမ်ႇမၼ်းၼႆဝႃႈ။ ၵွႆးၵႃႈ ယႃႇပေႁဵတ်းၼၼ်လႃႇ ၼၢႆးၼႆႉ။ ပေႃးသူဢဝ်ၵႂၢမ်းႁဝ်းဝႃႈတႄႉ ၵူၼ်းတၢင်းႁိူၼ်းတေဢဝ်ၵႂၢမ်းသူဝႃႈၵေႃႈ သူပဵၼ်ၵူၼ်းထဝ်ႈငဝ်ႈႁိူၼ်းႁိုဝ်။ ႁဝ်းတေလိူဝ်ၵႂၢမ်းသူလႆႈၵေႃႈဢမ်ႇၸႂ်ႈ၊ ဝႃႈၸႃႉၵေႃႈ ႁဝ်းၽွမ်ႉမၼ်းၸႃႉ၊ ဝႃႈလီၵေႃႈ ႁဝ်းၽွမ်ႉၵၼ်လီ။ တၢင်းၼၼ်ႉတႄႉၵေႃႈ ဢဝ်ၵႂၢမ်းသူဝႃႈၵွႆးႁိုဝ်၊ သူဝႃႈ တေဢဝ်ၵႂၢမ်းဢၢႆႈၸၢႆးဝႃႈၵေႃႈ ပဵၼ်လုၵ်ႈဢွၼ်ႇၵွႆးႁိုဝ်၊ တေဢဝ်ၵႂၢမ်းႁဝ်းဝႃႈၵေႃႈ ပဵၼ်မႄႈယိင်းၵွႆး။ တေဢဝ်ၵႂၢမ်းသူဝႃႈလေႃႇ၊ သူၵေႃႈပဵၼ်ၽူဝ်ဢမ်ႇၵႃး ပဵၼ်ပႃႈဢူႈလုၵ်ႈဢွၼ်ႇၼေႃႈႁိုဝ်၊ ဢဝ်ၵႂၢမ်းသူဝႃႈ။ ပေႃးဢဝ်ၵႂၢမ်းႁဝ်းဝႃႈတႄႉ ႁဵတ်းၼႆၼႆႉ ႁဵတ်းႁိုဝ် ႁဝ်းၵၢမ်ႇၽႂ်ၵၢမ်ႇမၼ်းလႃႈ။ ပေႃးႁဵတ်းၼၼ် ႁူႉၵၢမ်ႇၽႂ်ၵၢမ်ႇမၼ်း။ ၵၢမ်ႇၵဝ်လီႁိုဝ် ၵၢမ်ႇသူလီႁိုဝ် ၵၢမ်ႇဢၢႆႈၸၢႆးလီႁိုဝ် ဢမ်ႇႁူႉလူးၼႆႉ။ ဢၢႆႈၸၢႆးၵေႃႈ ၵႂႃႇတၢင်းႁေ သူၵေႃႈ ၵႂႃႇတၢင်းႁေ ၵဝ်ၵေႃႈ ၵႂႃႇတၢင်းႁေ။ ပေႃးဝႃႈ ၵၢမ်ႇၵဝ်လီၼႆ ၵဝ်ၵႂႃႇလႆႈၵိၼ်လႆႈဝႃႈ ၵႂႃႇလႆႈၵိၼ်လႆႈဝႃႈ ပေႃးၼႆၸိုင် ႁႃးၵေႃႈ ႁိုဝ်မၼ်းႁွင်ႉဢဝ်ႁႃးမိူဝ်း ႁိုဝ်မၼ်းႁွင်ႉဢဝ်ႁႃးမိူဝ်းယူႇလူၺ်ႈဢၢႆႈၸၢႆး လူဝ်ႇလၢတ်ႈၵၼ်ၸိူင်ႉၼႆ။ ၵွပ်ႈပိူဝ်ႈမိူဝ်ႈမၼ်းၵိူတ်ႇမႃးၼၼ်ႉ ပေႃးၶမ်ႈမႃးၵေႃႈ ၽီပၼ်ၽၼ်ဝႃႈ ၵၢမ်ႇလႄႈ ဢိင်ပိုင်ႈၵၢမ်ႇ၊ ဢိင်ၵၢမ်ႇလႄႈ ဢိင်ပိုင်ႈၵၢမ်ႇ၊ ၵၢမ်ႇၽႂ်ၵၢမ်ႇမၼ်း ၶွင်ဝႃႈၼႆလူး သူၵေႃႈ။ ဝႃႈၼၼ်ႁႃႉ။ ဝႃႈၼၼ်။ ဢူၺ်း ဢၼ်ႁဝ်းၵူၼ်းလူင်တႄႉ ပဵၼ်လႆႈ သူဝႃႈၵွႆးၵႃႈ ဢၢႆႈၸၢႆးၵွႆး ဢသၢၵ်ႈႁႃလႆႈ 10 ပီပၢႆပၢႆၵွႆး ၸီးဝိတ်ႉယင်းပႆႇလႆႈလီလီ။ မိူဝ်ႈလဵဝ်ၼႆႉ ၵူၼ်းဢသၢၵ်ႈ 11 10 ပီ ဝႃႈၼၼ်ၵေႃႈ တႃႇတေႁႃၵိၼ်လဵင်ႉတူဝ်လဵင်ႉၸႂ် ၸႂ်မၼ်းယူႇ ဢမ်ႇပွင်ပဵၼ်လႆႈယဝ်ႉ။ သူဝႃႈႁဝ်းဝႃႈလႆႈၵေႃႈယူႇ ဢၢႆႈၸၢႆး ဢမ်ႇၽၢတ်ႇႁဝ်းလႆႈယဝ်ႉသူ။ သူၵႂႃႇလႆႈ ႁႃးမႄႈလုၵ်ႈ ယူႇလူၺ်ႈၵၼ်လႆႈယူႇၵေႃႈ သူတေဝႃႈလႆႈ ႁႃးမႄႈလုၵ်ႈဝႃႈလႆႈသေယဝ်ႉ ၵမ်းၼႆႉ လုၵ်ႈၸၢႆးၵေႃႈ ၸႂ်ႉၵႂႃႇၵွႆးယူႇ သမ်ႉပဵၼ်ၼေႃႈ သူဝႃႈ။ ပေႃးဝႃႈၼၼ်တႄႉ ဢၢႆႈၸၢႆးၵႂႃႇလႆႈယူႇၵေႃႈ သူတေၵႂႃႇလႆႈယူႇႁႃႉ။ ပေႃးထၢၼ်ႈလွၼ်ႉပဵၼ်ၵေႃႈ ၵူၼ်းလူင်ပဵၼ်ၼေႃႈ။ ပေႃးထၢၼ်ႈဝႃႈ ၵူၼ်းလွၼ်ႉပဵၼ်ၼႆ ၵူၼ်းလူင်သမ်ႉပဵၼ် ႁဝ်းမိူဝ်ႈၵေႃႈ သူဝႃႈ။ ပေႃးထၢၼ်ႈဝႃႈ လွၼ်ႉပဵၼ်လႆႈ ႁဝ်းၵူၼ်းလူင်လႄႈ ဢမ်ႇပဵၼ်လႆႈ ပဵၼ်ႁဝ်းငၢမ်းၵေႃႈ သူဝႃႈ။ လူဝ်ႇႁွင်ႉထၢမ်ၸၢႆးလွၼ်ႉ။ လႆႈလူး။ ဢၢႆႈဢိူၺ်း။ ဢေႃႈ။ မႃးၼႂ်းၼႆႉပေႃႈ။ ၶေႃႈၶေႃႈၶိုၼ်ႈမႃး။ ဢီႈသင်ပေႃႈ။ မိူဝ်ႈမႂ်းၵိူတ်ႇမႃးလႆႈဝၼ်းၼိုင်ႈၼၼ်ႉ ၼႆႉ ၽီမႃးပၼ်ၽၼ်ၼႃႇ လုၵ်ႈၸၢႆးဢိူၺ်း။ ၵၢမ်ႇၼႆဝႃႈ ပိုင်ႈဢိင်လႄႈၵၢမ်ႇဢႃႈ၊ ၵၢမ်ႇပိုင်ႈဢိင်လႄႈၵၢမ်ႇဢႃႈ၊ ၵၢမ်ႇပိုင်ႈဢိင်လႄႈၵၢမ်ႇဢႃႈ၊ ၵၢမ်ႇၽႂ်ၵၢမ်ႇမၼ်း သမ်ႉဝႃႈၼႆဝႃႈ။ ဝၢႆးၵႃႈမိူဝ်ႈလဵဝ်ၼႆႉ ပေႃႈၵေႃႈမႃးဝူၼ်ႉတူၺ်း ပေႃႈမႄႈလုၵ်ႈတေယူႇလူၺ်ႈၵၼ် ဢမ်ႇႁူႉၵၢမ်ႇၽႂ်တေလီ ၵၢမ်ႇၽႂ်တေမျၢတ်ႈ ဢၼ်ၼၼ်ႉတႄႉ ဢမ်ႇၽေႃႇလႆႈ လုၵ်ႈၸၢႆးဢိူၺ်း ပေႃႈ။ ၵွႆးၵႃႈ ပေႃးလုၵ်ႈၸၢႆးၵဝ်ပဵၼ်လႆႈ လုၵ်ႈၸၢႆးၵဝ်ၵႂႃႇႁႃယွၼ်းၵိၼ်တၢင်းၼိုင်ႈႁင်းမႂ်း၊ မႄႈသူတေၵႂႃႇတၢင်းၼိုင်ႈႁင်းမၼ်း၊ ၵဝ်ၼိုင်ႈၼႆႉ တေၵႂႃႇတၢင်းၼိုင်ႈႁင်းၵဝ်။ ပေႃးၵဝ်ၵႂႃႇမၢၵ်ႈမီးလီပဵၼ် ႁွင်ႉႁႃၶိူဝ်းမႄႈလုၵ်ႈ၊ ပေႃးမႄႈသူၵႂႃႇမၢၵ်ႈမီးလီပဵၼ် ႁွင်ႉႁႃႁႃးပေႃႈလုၵ်ႈ၊ ပေႃးမႂ်းဢၸၢႆးၵႂႃႇမၢၵ်ႈမီးလီပဵၼ် ႁွင်ႉႁႃႁႃးၶိူဝ်းမႄႈသူ။ ဢၼ်ၼႆႉ ၸွင်ႇလုၵ်ႈၸၢႆးၵေႃႈ တေၵႂႃႇယွၼ်းပဵၼ်လႆႈႁႃႉဢေႈ၊ တေၵႂႃႇၽၢတ်ႇႁႃးၶိူဝ်းပေႃႈမႄႈလႆႈႁႃႉဢေႈ။ ဢေႃႈ လႆႈဢေႃႈ။ ပေႃးၼၼ် လုၵ်ႈၸၢႆးၵႂႃႇတၢင်းၼေႃႈ။ ပေႃႈဢိူၺ်း၊ လုၵ်ႈၸၢႆးတေၵႂႃႇတၢင်းၼေႃႈ ပေႃႈၼေႃႈ။ လုၵ်ႈၸၢႆးတေၵႂႃႇႁႃယွၼ်းၵိၼ်ဢေႃႈ။ မႃးႁိူၼ်းၼေႃႈ ပေႃႈၼေႃႈ၊ ၶမ်ႈလႂ်ၼွၼ်းၼၼ်ႉၼေႃႈ။ ႁဵတ်းၼၼ်။ ပေႃးၼၼ် ႁဝ်းပေႃႈလုၵ်ႈ ၽၢတ်ႇၵၼ်ဢိူဝ်ႈၼေႃႈ။ ၽၢတ်ႇ။ မႄႈဢိူၺ်း၊ မႄႈတေၵႂႃႇတၢင်းလႂ် မႄႈ။ တေၵႂႃႇဝႃႈဢၢႆႈ၊ ၵႂႃႇဢေႃႈ။ ယူႇပေႃးတေဝႃႈ ဢမ်ႇၶႂ်ႈၵႂႃႇၼႃႇ။ ၵဝ်ဝႃႈ တေဢမ်ႇၵႂႃႇၼႃႇ မႄႈ။ ယူႇလူၺ်ႈၵၼ် ၵုမ်ႇၵူႈၵုမ်ႇၵူႈ တင်းဢူႈတင်းလုၵ်ႈတင်းမႄႈ၊ လႆႈၵိၼ်ၵေႃႈဢွၼ်ၵၼ်ၵိၼ်၊ လႆႈယူႇၵေႃႈဢွၼ်ၵၼ်ယူႇ။ ၵဝ်ဝႃႈၼႆ ယူႇလုၵ်ႈၸၢႆးၵဝ် တဵမ်ၸႂ်ၶႅၼ်ႇၸႂ်ၶႅင်ၼႃႇ၊ ၵဝ်တႃႇၸႂ်ယႂ်ႇမႂ်းလႄႈ ဢူဝ်ႈ ၸဝ်ႈဝႃႈၵႂႃႇၵမ်းလဵဝ်ၼႆႉ။ မႄႈဢိူၺ်း၊ ပေႃးဢမ်ႇၵႂႃႇၼႆ ဢမ်ႇႁူႉၵၢမ်ႇဝုၼ်ဢၼ်ဝၢင်းဢေႃႈ။ ဢမ်ႇႁူႉဢၼ်ပေႃးဝၢင်းဢေႃႈ။ ပေႃးလုၵ်ႈၸၢႆးၵႂႃႇယႂ်ႇမႃး ၵႃႈသုင်မႃး လုၵ်ႈၸၢႆးၵႂႃႇလႆႈပဵၼ်သထေးဢမ်ႇဝႃႈ ၵႂႃႇလႆႈပဵၼ်ၵူၼ်းမီးဢမ်ႇဝႃႈ ၵႂႃႇလႆႈပဵၼ်မဵဝ်းသင်ၵေႃႈ တေမႃးႁွင်ႉပေႃႈႁွင်ႉမႄႈႁဝ်း ၵႂႃႇယူႇလူၺ်ႈၶႃႈဢေႃႈ။ ပေႃးပေႃႈမႄႈႁဝ်းၶဝ် တၼ်းမီးဢၼ်တၢင်းၵေႃႈ ယႃႇပေလိုမ်းလုၵ်ႈၸၢႆးၶႃႈၼႃႈ ပေႃႈမႄႈဢိူၺ်း၊ လုၵ်ႈၸၢႆးတေၵႂႃႇဢၼ်တၢင်းၶႃႈဢေႃႈ။ ဢၢႆႈၸၢႆးၼႆႉ ၸႂ်ၵႅၼ်ႇၸႂ်ၶႅင်။ ၼမ်ႉလူႉတႃႇဝႃႈ ဢၢႆႈၸၢႆးပေႃးတေၵႂႃႇယဝ်ႉ သူယင်းပဵၼ်ၼႃႈလိုတ်ႈတႃလႅင်ယူႇၼႆႉ ၼမ်ႉတႃႁႃတူၵ်း မုၵ်ႉတႃႁႃယွႆႉ ဢေႃႈ ယင်းသုမ်းလွၼ်ႉၼွႆႉၵႂႃႇ သူၼႆႉ ၶိုၵ်ႉတႄႉၼေႃႈ ၶိုၵ်ႉတႄႉၼေႃႈ။ ဢမ်ႇယၢမ်ႈၽၢတ်ႇၵၼ်ဢိူဝ်ႈ သူဝႃႈ ဢမ်ႇယၢမ်ႈၽၢတ်ႇၵၼ် ၵူမ်ၵူႈၵူမ်ၵူႈၵၼ်။ သမ်ႉပေႃးယႂ်ႇမႃးၵႃႈၼႆႉ ဢၢႆႈၸၢႆးပေႃးလႆႈ 11 ပီ ပေႃးတေလႆႈလႄႈလႄႈ သမ်ႉမႄႈၵၢင်ၼၼ်ႉ ဢူဝ်ႈ ၵၢင်ၼႆႉလႄႈ လုၵ်ႈမၼ်းၵၢင်ၼၼ်ႉလႄႈ ဢမ်ႇၶႂ်ႈႁႂ်ႈမၼ်းပဵၼ်ၼႆ သူၶႂ်ႈႁူႉ ၼႃႈႁိူၼ်း ဢမ်ႇၶႂ်ႈႁႂ်ႈမၼ်းလူႉ သူၶႂ်ႈႁူႉ။ ၼႆႉႁဝ်းပႅတ်ႈၵၼ်ၸႂ်လူင် သူၵေႃႈ ႁူႉၼႃႇၼၼ်ႉတႄႉ။ ပေႃးသူသမ်ႉၶႂ်ႈလႆႈၽူဝ်မႂ်ႇ ၸႂ်ယႂ်ႇၽူဝ်လိုဝ်းၼႆ ပိူၼ်ႈမီးငိုၼ်းၼေႃႈ ၶႂ်ႈဢဝ်ၵမ်းၼႆႉ ၵမ်းၼႆႉ။ ပေႃးသူႁဵတ်းလႆႈ ႁႃးပေႃႈလုၵ်ႈၵေႃႈ ၵမ်းၼႆႉသင် ႁႃးပေႃႈလုၵ်ႈ ၽႂ်မီးၵၢပ်ႇၵေႃႈ တေႁွင်ႉႁႃၵၼ်ၶိုၼ်းၵႃႈ။ ပေႃးသူၵႂႃႇတၢပ်ႈၽူဝ်လိုဝ်းၼႆ မီးငိုၼ်းၼမ်ၼမ် ႁဝ်းၶႅၼ်းၸူမ်းယဝ်ႉ ႁဝ်းၶႅၼ်းၸူမ်းယဝ်ႉ။ ဢၼ်ၼႆႉ ဢၼ်ႁဝ်းတေၵႂႃႇၺႃးၼၢႆးသထေးလူင်ၵေႃႈ ပႆႇဢဝ်ၵွၼ်ႇၵႃႈ ပေႃးဢမ်ႇလႆႈဢဝ်ၶိူဝ်းမႄႈလုၵ်ႈဝႆႉယူႇလူၺ်ႈတႄႉ။ ၵူၼ်းၸၢႆးၼႆႉဝႃႈလႆႈ ၵႂႃႇလႆႈမေးထႅင်ႈႁေ ပေႃးလႆႈႁွင်ႉ ႁဝ်းဢဝ်ၶိူဝ်းမႄႈလုၵ်ႈဝႆႉယူႇလူၺ်ႈတႄႉ ၵႆႉပဵၼ်။ သူၵေႃႈယဝ်ႉ ပေႃးတၢပ်ႈထႅင်ႈၵူၼ်းၸၢႆး လၢႆးဢွၵ်ႇထႅင်ႈၽၢႆႇယဝ်ႉ။ ဢၼ်တႃႇတေဝၢႆႇႁႃ ႁႃးမႄႈ ႁႃးပေႃႈလုၵ်ႈတႄႉ ဢမ်ႇမီးၼႃႇ၊ ဢမ်ႇမီးၵေႃႈ ဢမ်ႇပဵၼ်သင်ၼႃႇ၊ ဢမ်ႇလဵၵ်ႉၸႂ်ၵူၺ်း ဢမ်ႇလဵၵ်ႉၸႂ်ၵူၺ်း။ ဢၢႆႈဢိူၺ်း ပေႃးမီးသူၵႂႃႇဝၢင်းထႅင်ႈ ဢူႈမႂ်ႇၼႆ ပေႃးႁွင်ႉမႂ်းၵႂႃႇယူႇလူၺ်ႈ ၸွင်ႇမႂ်းတေၵႂႃႇႁႃႉဢေႈ။ ဢမ်ႇၵႂႃႇပေႃး။ ဢၢႆႈၸၢႆးၵေႃႈဢမ်ႇၵႂႃႇဝႃႈ ၵဝ်ၶႅၼ်းၵႂႃႇဢဝ်လူး ပေႃးသူဢဝ်ၽူဝ်တႄႉ။ ၼႆၼႃႇ တူဝ်ဢၢႆႈၸၢႆးဢမ်ႇၶၢမ်ႇၵႂႃႇ ၵဝ်ဢမ်ႇၵႂႃႇၼႃႇ။ ဢၢႆႈ ပေႃးၵဝ်ၵႂႃႇဢဝ်မေးမႂ်ႇ ပေႃးၼႆ ၸွင်ႇမႂ်းတေၵႂႃႇယူႇလူၺ်ႈၵဝ်။ ၵႂႃႇဢေႃႈ။ ၼႆႉၵဝ်ဝႃႈ ဢီႈၼႆႉ သူၶႂ်ႈႁူႉ မီးယိင်းပေႃးၵႂႃႇဢဝ်ၽူဝ်ထႅင်ႈၼႆ တၵ်းပေႃႈလႆႈလုၵ်ႈလႆႈ တေယူႇလူၺ်ႈၼႆႉ ဢမ်ႇပဵၼ်လႆႈ။ ပေႃးထုၵ်ႇဝႆႉပဵၼ်လႆႈၵေႃႈ မီးလုၵ်ႈဝႆႉယဝ်ႉ။ တႃႇၵဝ်ၵိုင်ႉၵိုင်ႉၵႂႃႇယူႇလူၺ်ႈသူတႄႉ ဢမ်ႇမီးယဝ်ႉ။ ဢၼ်ၼႆႉတႄႉ ဢမ်ႇၸႂ်ႈႁိုဝ်။ ဢဝ်သူဝႃႈလႃႈ ၵဝ်တေၵၢၼ်တၢင်းဢွၼ်ႇၼေႃႈ ပေႃးၼၼ်။ ၵႃႈ ပေႃးၵၢၼ်တၢင်းၽွမ်ႉ လုၵ်ႈၵၢၼ်တၢင်းဢေႃႈ။ လုၵ်ႈၶဝ်မႃးတေၵၢၼ်တၢင်းဢွၼ်ႇႁႃႉ။ ၵႃႈဢေႃႈ လုၵ်ႈၸၢႆးတေဢဝ်ၽႃႉပွၵ်ႉၵႃႈဢေႃႈ။ ဢဝ်ၵႃႈလႆႈပေႃး မႂ်းၵူၼ်းတေယႂ်ႇမႃးတိၵ်းတိၵ်း မႂ်းၵူၼ်းတေႁဵတ်းၵိၼ်ၵၢၼ်ၼေႃႈမေႃႈ ၽႃႉတေထဝ်ႈတိၵ်းတိၵ်းဢဝ်မႃး လူဝ်ႇဢဝ်ၽႃႉဢႃႈ။ ၵမ်းလုၵ်ႈၸၢႆးၵေႃႈ လၵ်ႉဢဝ်ၽႃႉပွၵ်ႉၵွၼ်ႇ သႂ်ႇထူင်ယဝ်ႉ။ မႄႈဢိူၺ်း လုၵ်ႈၸၢႆးၵၢၼ်တၢင်းၼႃႇမႄႈၼႃႇ။ လုၵ်ႈၸၢႆးၵႂႃႇၶႃႈ လုၵ်ႈၸၢႆးတေၵႂႃႇႁႃယွၼ်းၵိၼ်ဢေႃႈ။ ပေႃႈဢိူၺ်း လုၵ်ႈၸၢႆးလူင်းႁိူၼ်းၵႂႃႇ ပေႃႈဢိူၺ်း။ မႄႈဢိူၺ်း လုၵ်ႈၸၢႆးၵႂႃႇၼႃႇ လၵ်ႉဢဝ်မွၵ်ႇႁူဝ်ဢွၼ်ႇမႃးတိုဝ်း ဢဝ်ထူင်ဢွၼ်ႇမႃးပႃးဝႆႉလႅင်းဢေႃႈ။ လူင်းႁိူၼ်းၵႂႃႇဢဝ်လူး။ ဢႃးလူဝ်း မႄႈၶဝ်ၼႆႉ ဢမ်ႇၸၢႆးႁိုဝ် ၵပ်းၸႂ်ၼႆဢဝ်ဢႃႈ။ ၸၢႆးဢိူၺ်း မႄႈဢိူၺ်း ဢီႈသင်ၸဝ်ႈပေႃးဢမ်ႇယဵၼ်ယူႇလူၺ်ႈၵၼ် ၽီယင်းမႃးပၼ်ၽၼ်းၸိူင်ႉၼႆၵေႃႈ ဢူဝ်း ၸဝ်ႈဢိူၺ်း ၽီယင်းဢူဝ်း ၽီလူင်ဢမ်ႇတၼ်းဝႃႈၸိူင်ႉၼႆ တေဢူၺ်းၸၢႆးၶဝ်ၵေႃႈ ၵူၼ်းယွင်ႇၵေႃႈ ဢမ်ႇႁူႉၸိူင်ႉၼႆလႄႈ ဢဝ်မႃးသႂ်ႇၸႂ်သႂ်ႇၶေႃးဢႃႈ လဵဝ်သႂ်ႇၸႂ်သႂ်ႇၶေႃးဢိတ်း ၸိူင်ႉၼႆၵေႃႈ ယင်းသႂ်ႇဢႃႈ လဵဝ်သႂ်ႇၸႂ်သႂ်ႇၶေႃးဢိတ်း ဢူဝ်း သင်ဝႃႈဢမ်ႇဢဝ်သႂ်ႇၸႂ်ၶေႃး လုၵ်ႈၸၢႆးၵေႃႈဢမ်ႇလႆႈၽၢတ်ႇမႄႈ မႄႈၵေႃႈဢမ်ႇလႆႈၽၢတ်ႇၽူဝ် ၸႂ်ႁိုဝ် ၸဝ်ႈဢိူၺ်း ၸဝ်ႈ။ လူဝ်ႇလဵၵ်ႉၸႂ် တူၵ်းပေႃးလဵၵ်ႉပေႃးၵႂႃႇယဝ်ႉ။ ၼႆႉ ဢၢႆႈဢွၼ်ႇ ၼႆႉ သိုင်ၶွၼ်ႇသွၵ်ႈတွၵ်ႇ ႁႂ်ႈၵႂႃႇလူးၼႆႉ မွၵ်ႇႁူဝ်ဢၼ်လမ်ၵႂႃႇ ၽိတ်းၽိတ်း တူႉလူႉၸီႉဝဵင်း တေၼွၼ်းၼႃႇ ႁုင်ၶမ်ႈသူၼၼ်ႉ ၵႂႃႇလူး ၵဝ်ၵေႃႈတေၵႂႃႇၼႆႉ ၵဝ်တေဢမ်ႇဢဝ်ႁွင်ႉၵဝ်ၼႆႉ ၵဝ်တူၺ်းၼႆႉ ပေႃး ဢဝ်ၽႃႈၵွပ်ႇဢွၼ်ႇၵဝ်ၼႆႉၵႂႃႇ ၽႃႈၵွပ်ႇမၼ်းပဵၼ်တူၺ်းဢႆႈၵွၼ်ႇၼႃႇ။ ဢေႃႈ ၶိင်းဢဝ်တူၺ်းၵဵၼ်ႁေ ပေႃးၵဵၼ်ဢဝ်တူၺ်းမႃးမတ်ႉၵွပ်ႇဢႅဝ်ႁေ ၵႂႃႇႁေ ႁဝ်းတႄႉၵႂႃႇႁေ ၵၢမ်ႇၽႂ်လီလီၵေႃႈ တေလႆႈၵိၼ်ႁေ။ မႄႈၵေႃႈၸၢႆးႁိုဝ် ၵဝ်ၽူဝ်လူင်းၵႂႃႇ ၵႂႃႇဢွၵ်ႇၼႆႉ ၼၼ်ႉၼႆႉ လုၵ်ႈၵႂႃႇၸၢၼ်း ၼၢႆးၵေႃႈၼင်ႈဢဝ် ဢိင်ၽႃဢေႃႈ တၢင်းၽႅပ်ႉယႅပ်ႉ ၽႅပ်ႉယႅပ်ႉ တဵမ်ၵႂႃႇ လုၵ်ႈၵႂႃႇ တဵမ်ၵႂႃႇ ၽူဝ်ၵႂႃႇ ၶွင်မၼ်းၼႃႇဝႃႈ လွၼ်ႉၼၼ်ႉၵႂႃႇ ႁမ်ႉၵႂႃႇ ႁဝ်းၺႃးမၼ်းလုၵ်ႈဢွၼ်ႇ မၼ်းဝႃႈၼႆ တေပိုင်ႈလူး ၽိူဝ်ႇမႃးႁွင်ႉထၢမ်လုၵ်ႈဢွၼ်ႇ လွၼ်ႉၵႂႃႇလူး ၸႂ်ႈယဝ်ႉလႄႈ သင်ဝႃႈမၼ်းႁမ်ႉၽၢတ်ႇသူလႆႈ ႁမ်ႉၽၢတ်ႇလုၵ်ႈႁဝ်းလႆႈ ႁမ်ႉၽၢတ်ႇလၢင်းႁဝ်းလႆႈ ႁမ်ႉၽၢတ်ႇသူလႆႈ ဝႃႈသူၸင်းႁဝ်းၵေႃႈ သူဝႃႈလႃႈၼႆတႄႉ ၸိူင်ႉၵိုၼ်းၵူၼ်းၸႂ်လမ်ၵေႃႈ တေဝႃႈလႆႈၵႃႈ တဵမ်ၽႃႇ တဵမ်ၵၢင်ႇႁဝ်းၵႃႈ ၼႆႉ မိူဝ်ႈၽူႈထၢမ် ႁဝ်းၼႆႉ ဝႃႈဢမ်ႇၽၢတ်ႇလႆႈဢႃႈ တူဝ်လွၼ်ႉၼၼ်ႉၽၢတ်ႇလႆႈ ဝႃႈဢမ်ႇၽၢတ်ႇလႆႈ ႁဝ်းၺႃးမၼ်းလွၼ်ႉၵေႃႈ ႁဵတ်းၼႆလူး ထၢမ်မၼ်းလွၼ်ႉၼႆ ႁဵတ်းၼႆၵေႃႈလူး မၼ်းၸႂ်ယႂ်ႇလုၵ်ႈဢွၼ်ႇ မၼ်းႁိုဝ်ၸႃႉ ႁိုဝ်လွၼ်ႉ ႁႂ်ႈသွၵ်ႈပႆႇလႄႈ ၼၼ်ႉၸႂ်ႁၢင်ႈယင်း ဢဝ်သူပ်းၵူင် ဝႆႉဝႃႈ ၶိင်းလူင်သွင်ႇပႅတ်ႈတီႈလႄႈ မၼ်းၵွၼ်ႇၸႂ် တူၺ်းမၼ်းလီ ဢဝ်မီးႁၢင်ႈ မီးၵုပ်ႉဝႂ်ဝႃႈ ၶိုၼ်းၶဝ်ဝႃႈ ၸဝ်ႈဢဝ်ၵုပ်ႉတိုဝ်းဝႆႉလႄႈ လူင်းႁိူၼ်းမႃးယဝ်ႉ လႄႈမႃးဝၢႆႇၼႃႈသင်ႇႁိူၼ်းၼေႃႈ ၵမ်းၼႆႉ ဝႃႈၵႃႈႁိူၼ်းလီ ပေၵွၼ်ႇၸွၼ်းမုင်းၶႃႈ ၵမ်းၼႆႉ ဢမ်ႇႁူႉမိူဝ်ႈဝၼ်းဝႃး ဢမ်ႇႁူႉမိူဝ်ႈဝၼ်းမႃးတဝ်ႈသူ ဝၼ်းၵႂႃႇတႄႇမိူဝ်ႈၼႆႉၼႃႇ ဢမ်ႇႁူႉမိူဝ်ႈဝၼ်းၶွပ်ႈၵၼ်ယဝ်ႉ တီႈႁိူၼ်းယူႇၵဝ်ၼၢင်း။ ၶႂ်ႈၽင်ၵေႃႈၽင်လႃႈ ၶႂ်ႈမွတ်ႇၵေႃႈမွတ်ႇလႃႈ ၵဝ်တေၵႂႃႇတၢင်းၼႃႈ မိူၼ်ၼင်ႇၽူဝ်လႄႈတင်းၸၢႆးယဝ်ႉ။ ၵဝ်တေယၢၼ်သေယၢမ်း မၼ်းၵၢင်ဝၼ်းဢွၵ်ႇဝၢႆးငၢႆးၶိုၼ်ႈတဵင်ႈ ၵဝ်တေပႆယၢၼ်ယဝ်ႉ ႁိူၼ်းၵူၼ်းၽၢၼ် သုမ်းမုင်တွင်ၵၢင်ၸႃ မိူဝ်ႈၼႆႉ ႁဝ်းပေႃႈမႄႈလုၵ်ႈ ၽၢတ်ႇယၢၼ်ၵႂႃႇၵေႃႈ တၢင်းတၢင်း ဢိင်မႃးၶႃႈလမ် တီႈယူႇသဝ်းလီဢိူဝ်ႈ။ ၵမ်းၼႆႉ ၵဝ်ဝႃႈ ႁဝ်းမႄႈလုၵ်ႈ ပေႃႈလုၵ်ႈ တၵ်းယၢၼ်သေဢိူၼ်းယေး ၵႂႃႇတူႈပီႈဢမ်ႇငၢႆႈ ပၢႆႈတႄႉၵေႃႈဢမ်ႇၸႂ်ႈ ႁဝ်းၽၢတ်ႇၵၼ်ၵႂႃႇၵေႃႈ တီႈတီႈၵူၺ်းဢိူဝ်ႈ။ ဢမ်ႇမီးဝၼ်းမႃးယဝ်ႉ ၶႂ်ႈသႃႇၵေႃႈသူသႃႇလႃႈ ၶႂ်ႈမွင်ၵေႃႈသူမွင်လႄႈ ၽူႈတွင်းမုင်းႁိူၼ်းၼိူဝ် ပႄႇၸိူၼ်းလႆႈၵူပ်းသဝ်ၽင်ႇယူႇ။ ဢဝ်သူဝႃႈလႃႈၼႃႈ ဢဝ်သူဝႃႈလႃႈၼႃႈ ငႃႈ ၶႂ်ႈၵၢၼ်ႉၵေႃႈၵၢၼ်ႉ ၶႂ်ႈႁၵ်ႉၵေႃႈႁၵ်ႉ ၶႂ်ႈလႅဝ်ၵေႃႈလႅဝ် ဢဝ်ဝၼ်းၽႅဝ်မီးယဝ်ႉ ႁဝ်းတေၵႂႃႇတၢင်းၼမ်ၶိုၼ်း ၶွပ်ႇဢိင်ယူႇတၢင်းပလၢင်ႇၶိုၼ်းတႄႉဢိူဝ်ႈ။ ၵႂႃႇသင်ႇႁိူၼ်းၼႆႉ ၵႂႃႇတူၵ်းဝၼ်းၼႃႇၼႆတႄႉ။ ၵႂႃႇဢဝ်ႁဵတ်းၵႂႃႇၽႂ်ၵႂႃႇမၼ်းၼေႃႈၼေႃႈ။ ၵႂႃႇၵမ်းၼႆႉ ၶိင်းၵေႃႈႁႂ်ႈယွၼ်းသႂ်ႇတွင်ႉသႂ်ႇသႆႈၵႂႃႇ လင်ဢွၵ်ႇပုၼ်ႉၼေႃႈဝႃႈ။ ဢလွင်းၵေႃႈ ၵႂႃႇၸၢၼ်းပုၼ်ႉၼေႃႈဝႃႈ၊ ၼၢႆးၵႂႃႇတူဝ်ပုၼ်ႉၼေႃႈဝႃႈ။ ၵမ်းၼႆႉ ၵႂႃႇၽႂ်ၵႂႃႇမၼ်း ႁိူၼ်းၶဝ်ၵေႃႈ ႁိုင်မႃး ႁိုင်မႃး ၶဝ်မႃးယူႇ၊ ၶဝ်ႁိူၼ်းၼၼ်ႉ ၶဝ်ၵၢင်လမ်ႁူၼႆ လႆႈမႃးလိူၼ်လိူၼ်ပၢႆ ၶဝ်တၢႆသိမ်း တၼ်းၸႂ်ၵႃႈၼႆ ၽႂ်ၵေႃႈ ပေႃးတူၺ်း ဢမ်ႇႁၼ်မိူဝ်ႈမႃး ၵမ်ႈၽွင်ႈၵေႃႈ မိူဝ်းဢဝ်ၶႃးၼႆ ၵမ်ႈၽွင်ႈၵေႃႈ မိူဝ်းဢဝ်ၵႂၢၼ်ၼႆ ဢွၼ်ၵၼ် မိူဝ်းလၵ်ႉဢဝ်သဝ် ၵမ်ႈၽွင်ႈ မိူဝ်းဢဝ်ၽၵ်း ၵမ်ႈၽွင်ႈ လၵ်ႉဢဝ်တူင်ၼႆလႄႈ ၸႃႉၵူၼ်းလူင်ၶဝ် ထွတ်ႇဢဝ်သဝ်ဢွၵ်ႇၵၼ်လႄႈ မႂ်းပိုၼ်ၽဵဝ်ႈမူတ်းယဝ်ႉ မႂ်းႁိူၼ်းၶဝ်ၵေႃႈ ၵိုတ်းထွႆလၢႆ ၶဝ်ၵေႃႈမႃးၶိုၼ်းယဝ်ႉလႄႈ ၵႂႃႇလူး ၵႂႃႇ ၶဝ်ၼႆႉ သမ်ႉမႃးဝိၼ်ႇဝၢႆႇၵၢႆႇၸၢပ်ႈထႅင်ႈၼႂ်းမိူင်း ၼႂ်းမိူင်းပႃႇရႃႇၼသီႇၼၼ်ႉၼင်ႇၵဝ်ႇ ၵမ်းၼႆႉ ၼၢင်းမိၽျႃးမႁႃႇတေႇဝီႇ ၼၢင်းႁေႃၶမ်းလူင်ၼၼ်ႉ သမ်ႉၽၼ်ႁၼ် လႆႈပၵ်းမွၵ်ႇၸၢမ်ၸဵတ်းလူင် ၼႂ်းၵႃႈမွၵ်ႇၸၢမ်ၸဵတ်းလူင်ၼႆႉ လႆႈပၵ်းယဝ်ႉဢႃႈ။ ပေႃးလႆႈပၵ်းယဝ်ႉၼႆၵေႃႈ တႃႇၶျႃႇတႃႇၼႃႇၼႃႇ မိူဝ်ႈလႂ်လင်လႆႈပၵ်းၼႆ မိူဝ်ႈၵၢင်ၶိုၼ်းၼႆႉလူး ယၢမ်းၽွင်းလိူၵ်ႈလိူၼ်ၶိုၼ်ႈဝႆႉ ၼႂ်းႁႆႈၸိင်ႇၸွင်ႇ ၽႄႇၽိူဝ်ႇတွင်ႇယၢင်ႇၵၼ်မႃးငၢၼ်းငၢၼ်း ၶဝ်ႈဢၼ်လုၵ်ႈၵုၼ်ၸၼ်လပ်းသိင်ႇ ၶဝ်ႈဢၼ်ၼမ်ႉမွၵ်ႇၵုမ်ႇသုမ်ႇၶၢတ်ႇယၢမ်းၶိင်ႇ ၽွင်းမိူဝ်ႈၵၢင်ၶိုၼ်း ၼၢင်းမိၽျႃးမႁႃႇတေႇဝီႇ တေႃႇဢီးပျေႃႇမေႃယၢမ်းၶိင်ႇၼွၼ်းၼႃႇၽၢၼ်ၼႃႇ ၼၢင်းၵေႃႈၼွၼ်းၽၼ်ၼၼ်ႉ ပၵ်းသေၸၢမ်ႁွမ်ၸၢမ်ႁိုၼ်း ၵၢင်ၶိုၼ်းၵႅၼ်ႇသုတ်းသၼ်ႇၸဵတ်းၶူဝ်ႇ မိူဝ်ႈၼၼ်ႉ ပေႃးထိုင်မိူင်းလႅင်း တူဝ်ၵႅင်ၵွႆႇ ဢၶၢၼ်ႇပွၼ်ႇမိူင်းလႅင်း ၵူၼ်းၼႃႈသၢၼ်ႁၼ်ၸိုၼ်ႈပၢင်ႇ ၼၢင်းၵေႃႈ ၸွင်ႇလႆႈမိူဝ်းလဝ်ႈ ၸဝ်ႈၽူႈၵႅၼ်ႇမျၢတ်ႈ ၼႂ်းၶႂႃႁေႃၶမ်း ၼႆႉ မိူဝ်ႈလႅင်းမႃး ၼၢင်းၵေႃႈ မိူဝ်းတၢင်ႇလဝ်ႈတႄႉ ပေႃးမိူဝ်းတၢင်ႇလဝ်ႈၼႆႉ ၶိုၼ်ႈမႃးဢေႃႈ ႁႂ်ႈဢႅၵ်ႇၵႃႉမႄႈသီႇ ပဵၵ်ႉၶိုၼ်ႈမႃးတီႈႁေႃၽူႈပဵၼ်ၸဝ်ႈ ပဵၼ်ၸဝ်ႈတဵမ်ၸဝ်ႈဢေႈ ၼွၼ်းၼေႃႈ ၶႃႈမႃး ၶႃႈၼၢင်းၼွၼ်းၼွင်ႉ ၶႃႈၼၢင်းၼွင်ႉၼွၼ်းၽၼ် လၢၵ်ႇၼႃႇၶႃႈဢေႃႈ။ ၽၼ်ၼင်ႇဢေႈ ၶႃႈဝႃႈၶႃႈၶဝ် ၽၼ်ၼၼ်ႉ ပၵ်းမွၵ်ႇၸၢမ်ၸဵတ်းလုၵ်ႈ ၸဵတ်းၶူဝ်ႇ ၸဵတ်းႁဵဝ်ႈဢေႃႈ မၼ်းတေပဵၼ်ၼင်ႇၶႃႈ ႁႃႉ ၼၼ်ႉၼႃႇ ၼၢင်းၽၼ်ၼၼ်ႉ ပၵ်းတၢင်းလႂ် ဢေႃႈ ၽၼ်ၼၼ်ႉ ပၵ်းတၢင်းႁူဝ်ၶႃႈဢေႃႈ။ ဢမ်ႇၽိတ်းသင် ဝၢၼ်ႈတေႁိူင်းမိူင်းတေလီယူႇဝႆႉ သင်ဝႃႈ မဵဝ်းပိူၼ်ႈပၵ်းတၢင်းႁူဝ်လႄႈ သမ်ႉၽၼ်ၼၼ်ႉ ပၵ်းတၢင်းၵူၼ်ႈၼႆႉ ၽိတ်းယူႇ။ ၼၼ်ႉတႄႉ တေလႆႈမႄးဝၢၼ်ႈမႄးမိူင်းယူႇ။ ၼႆႉတႄႉ ဢမ်ႇလႆႈမႄးသင်ၵႃႈ ၸႂ်တၢင်းပၵ်းမၼ်းယူႇလူး ဝႃႈၼႆလႄႈ။ ၵမ်းၼႆႉ ဢမ်ႇႁိုင်ၼၢၼ်းၼႃႇ ၼၢႆးၵႆႉသီႇၵေႃႈမႃးၼႃႇ။ ဢေႃႈ မၢၼ်ႈမႃး လႆႈ 10 လိူၼ် ၵိူတ်ႇဢွၵ်ႇမႃးပဵၼ်မႄႈယိင်း ႁၢင်ႈလီၵျႃႉ။ ၼႆႉၵေႃႈ ၸႂ်ႉသီႇ ပမွၵ်ႉၶႃႉၶဝ် ပလေႃးႁိ ပုင်ႇၼႃးၶဝ် ၵႂၢင်းၸတႃႇ သႂ်ႇၸိုဝ်ႈဝႃႈ ၼၢင်းမွၵ်ႇၸၢမ်သႅင်ဝႃႈ။ ဝၢႆးၼႆႉ လႆႈထႅင်ႈပီ မၢၼ်ႈထႅင်ႈ လႆႈ 10 လိူၼ် ၵိူတ်ႇဢွၵ်ႇမႃး ၼၼ်ႉၵေႃႈ ပလေႃးႁိ ပုင်ႇၼႃး မႃးတၢင်းၵႂၢင်းၸတႃႇ ပၼ်တၢင်ႇၸိုဝ်ႈ ၼၢင်းမွၵ်ႇၸၢမ်ၶမ်းဝႃႈ။ ဝၢႆးၼၼ်ႉ လႆႈထႅင်ႈပီပၢႆ မၢၼ်ႈထႅင်ႈ လႆႈ 10 လိူၼ် ၵိူတ်ႇဢွၵ်ႇမႃး သမ်ႉပဵၼ်ၼၢင်းယိင်းထႅင်ႈ ၵႂၢင်းၸတႃႇ ႁွင်ႉၼၢင်းမွၵ်ႇၸၢမ်ငိုၼ်းဝႃႈ။ ဝၢႆးၼၼ်ႉ လႆႈထႅင်ႈပီပၢႆ မၢၼ်ႈထႅင်ႈ လႆႈ 10 လိူၼ် ၵိူတ်ႇဢွၵ်ႇမႃး ပဵၼ်မႄႈယိင်းထႅင်ႈ ပုင်ႇၼႃး ပလေႃးႁိ မႃးၵႂၢင်းၸတႃႇပၼ် ႁွင်ႉဝႃႈ ၼၢင်းမွၵ်ႇၸၢမ်သႅင်ဝႃႈ။ ဝၢႆးၼၼ်ႉ လႆႈထႅင်ႈပီပၢႆ ၵိူတ်ႇဢွၵ်ႇမႃးထႅင်ႈ မၢၼ်ႈထႅင်ႈ ၵိူတ်ႇထႅင်ႈ ၼႆႉၶုၼ်ႁေႃ ယႃႇပုင်ႇၼႃးၶဝ် လႆႈမႃးတၢင်ႇပၼ် ႁွင်ႉဝႃႈ ၼၢင်းမွၵ်ႇၸၢမ်ပႅင်းဝႃႈ။ ဝၢႆးၼၼ်ႉထႅင်ႈ လႆႈထႅင်ႈပီပၢႆ မၢၼ်ႈထႅင်ႈ ၵိူတ်ႇဢွၵ်ႇမႃး လႄႈ ၵမ်းၼႆႉ ပုင်ႇၼႃးၶဝ် မႃးတၢင်ႇပၼ် ၸိုဝ်ႈဝႃႈ ၼၢင်းမွၵ်ႇၸၢမ်လႅင်းဝႃႈ။ ဝၢႆးၼၼ်ႉထႅင်ႈ ပီပၢႆ သမ်ႉမၢၼ်ႈထႅင်ႈ လႆႈ 10 လိူၼ် ၵိူတ်ႇဢွၵ်ႇမႃး ပေႃးၵိူတ်ႇဢွၵ်ႇမႃး ၵမ်းၼႆႉ ပုင်ႇၼႃးၶဝ် မႃးတၢင်ႇသႂ်ႇၸိုဝ်ႈသႂ်ႇသဵင်ဝႃႈ ၼၢင်းမွၵ်ႇၸၢမ်ႁွမ်ဝႃႈ ၸဵတ်းၼေႃႈ။ ဝႆႉၶုၼ်လူင်ႁေႃၶမ်း မၢင်ႇတြႃး မၢင်ႇတြီး မီးမႃးၵၢင်လႃႈ ၶမ်းမႃးပႅင်း လုၵ်ႈၸႅင်ႈယၢင်းၸဵတ်းၼေႃႈ။ ၼေႃႇလႂ်ၵေႃႈဢမ်ႇငၢႆႈ ၼၢင်းလႂ်ၵေႃႈဢမ်ႇၶျေႃႉ ၵေႃႉလႂ်ၵေႃႈၵႅၼ်ႇထူၼ်ႈ သင်ႇတေႃႇတႃႇလုၵ်ႈမိူင်း မိူင်းပဵၼ်လုၵ်ႈယိင်းၸဝ်ႈၸႂ်ဝဵင်းယဝ်ႉ။ ၸၢမ်သႅင် ၸၢမ်ၶမ်း ၸၢမ်ငိုၼ်း ၸၢမ်သႅင် ၸၢမ်ပႅင်း ၸၢမ်လႅင်းလႄႈ ၼႃႈမွၵ်ႇၸၢမ်ႁွမ်ၼင်ႇၵဝ်ႇ တၢင်ႇဢႃႇၸိုဝ်ႈတႄႉၼေႃႈ လႆႈၽဝ်ပၼ်ၸွမ်း။ မႄႈယိင်းၸဵတ်းၼေႃႇ သင်ႇတေႃႇတႄႉၼႃႇဝႃႈ လႆႈၽဝ်သုင်မႃးယဝ်ႉၼႃႇ လဝ်ႈၵွႆၶဝ် ပေႃးၸႃႉၼမ်ႉယၢၼ်ၵႃႈ ယႂ်ႇထူၼ်ႈမုၼ်ပေႃႈမုၼ်မႄႈမႃးယဝ်ႉ။ ယႂ်ႇမႃး ယႂ်ႇမႃး ၵဝ်ယႂ်ႇမႂ်းယႂ်ႇ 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 ၵဝ်ယႂ်ႇမႂ်းယႂ်ႇ။ ပီႈၼၢင်းလူင်ၶဝ် ယႂ်ႇၵႂႃႇတၢင်းၼွင်ႉယိင်း ယႂ်ႇတၢမ်းလင်ၼွင်ႉယိင်း ယႂ်ႇတၢမ်းလင်ၼွင်ႉ ၵဝ်ယႂ်ႇမႂ်းယႂ်ႇ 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 ၵႂႃႇၼႆမႃး။ ပီႈၼၢင်းလူင်ၶဝ် ပႆႇလႆႈ 24 ယွင်ႈ။ 24 25 ၶႂ်ႈဝႃႈဢေႃႈၼေႃႈ။ ၼွင်ႉယိင်းပၢႆၶဝ် 16 17 ပၢႆပၢႆဢေႃႈလူး။ ပဵၼ်သၢဝ်လဝ်ႈမူတ်း။ ဢေႃႈ လႄႈၵေႃႈဢမ်ႇၶျေႃႉ ၵေႃႉလႂ်ၵေႃႈဢမ်ႇယွမ်းၵေႃႈ ၵွႆးၵႃႈ ႁိုင်သမ်ႉပေႃးမိူၼ်ၼၢင်းမွၵ်ႇၸၢမ်ႁွမ် ပႆႇမိူၼ်ၼႆၵေႃႈ ၼၢင်းမွၵ်ႇၸၢမ်ႁွမ်ၼႆႉ ၼႃႈၵေႃႈပၢင်ႇ တႃၵေႃႈသႂ် ယၵ်ႉတူၺ်းၵႃႈလႂ် ဢႅင်ႇၵလႃႇ ဢႅင်ႇၵလႃႇ ၶၼႃႇၵေႃႈ မၼ်းၸူႇတဵမ်တဵမ် တူၼ်ႈထူၼ်ႈ လၢတ်ႈၵေႃႈဢူၼ်ႈ ပႆၵေႃႈမေႃ ယုမ်ႉၵေႃႈမေႃယုမ်ႉ လၢတ်ႈၵေႃႈမေႃလၢတ်ႈ လေႃးၵဝတ်ႉ ရေႃးၵဝတ်ႉၵေႃႈႁူႉ ဢမူႉဢယႃႇၵေႃႈမီး မေႃဢိင်ႇတရေႇ မေႃသမႃႇထိ ႁူႉငၢႆးလဵၼ်ႈငၢႆးလၢႆး ပေႃးယဵပ်ႇလဵပ်ႈၸမ်ၵူၼ်းၸၢႆး ပေႃးဝႃႈၵၼ်ႇတေႃးၶႃႈ ၵၢပ်ႈပၢၵ်ႇၼႃႈၵူၼ်းထဝ်ႈ ပေႃးမေႃၵူမ်ႈမေႃၵႂၢမ်းဝႆႉ ပေႃးလႆႈသွၼ်ၼမ်။ ဢလူဝ်း မေႃၼႃႇ မေႃဢေႃႈၸဝ်ႈဢေႃႈၶႃႈ မေႃယုင်ႈၵီႇလေႇမၢတ်ႈ ပေႃႈထဝ်ႈမႄႈၵႄႇ မေႃၼႃႇ ယေႃး ၸိူဝ်းၶဝ်ႁူၵ်းၼၢင်းတႄႉ ဢမ်ႇၸၢင်ႈဝႃႈ ယူႇၵႃႈဝႃႈ ၵိၼ်ၵႃႈပဵၼ် ၵႃႈပေႃးသဵင်ဝူသဵင်ဝႃ ပေႃးပိၵ်ႉမႃပိၵ်ႉမႅဝ်းလႄႈ ၶဝ်တႄႉ ၵႃႈပေႃးဢမ်ႇလႆႈ ပေႃးဢမ်ႇတူၺ်းတႂ်ႈတူၺ်းၼိူဝ် ပေႃးယင်းၵေႃႈ ယႃႇပေပႅတ်ႈဝူၺ်း ပိၵ်ႉပွတ်းၵႂႃႇၼႆႉ ငၢႆႈငၢႆႈ ၶဝ်တႄႉ ဢၼ်ၶဝ်ၵႄႇၼႃႇ ပူၼ်ႉတီႈပူၼ်ႉပိူင်လႄႈတႄႉ ႁၢင်ႈၶိူင်ႈႁႄ ၼုင်ႈၶူဝ်းမႂ်ႇ သႂ်ႇၶူဝ်းလီ ဝီႁူဝ်လိူမ်ႈႁႄ တႃၽွင်တႃမုၼ်ႈတႃမၼ်းႁႄ ဝၼ်းသွင်ပွၵ်ႈ သွင်ပွၵ်ႈတီႈၵီႈ မိူဝ်ႈလုၵ်ႉမႃးၼႂ်ၸဝ်ႉၸဝ်ႉ တႃယဝ်ႉႁႄ လိူဝ်သဵင်ႈၵႃႈ ပေႃးၵႂႃႇဝၼ်းတီႈတူၵ်းမႃး တႃထႅင်ႈႁႄ မၢင် ပေႃးလႆႈၵႂႃႇပွႆးၶႅၼ်းၼႃႇ လုၵ်ႈယိင်းၸဝ်ႈႁေႃၶမ်း ႁူၵ်းၼွၵ်ႇတႄႉ ငၢႆႈငၢႆႈ ၸၢမ်သႅင်ၵေႃႈဢမ်ႇၶျေႃႉ ၸၢမ်ၶမ်းၵေႃႈဢမ်ႇၶျေႃႉ ၸၢမ်ငိုၼ်းၵေႃႈဢမ်ႇၶျေႃႉ ၸၢမ်သႅင်ၵေႃႈဢမ်ႇၶျေႃႉ ၸၢမ်ပႅင်းၵေႃႈဢမ်ႇၶျေႃႉ ၸၢမ်လႅင်းၵေႃႈဢမ်ႇၶျေႃႉ မီးၼႃႈမွၵ်ႇၸၢမ်ႁွမ်ၵေႃႈ ဢမ်ႇထုၵ်ႇဢမ်ႇတၢၼ်းၸီႉပိူၼ်ႈ ဢမ်ႇထုၵ်ႇဢမ်ႇတၢၼ်း ၼႃႈၶၢဝ်သွၼ်ႇလွတ်ႈ သီသူပ်းလႅင်ၸွင်ႇဢၼ်ႁႄ ၼႃႈယုမ်ႇပေႃႉသေႃႉ ၶဝ်ႁူၵ်းၵေႃႉ ႁၢင်ႈၶိူင်ႈႁူၵ်းၵေႃႉ မၼ်းၵေႃႉၵွႆတၢၼ်ႇ တၢင်းႁၢင်ႈလီၼႆႉတႄႉ ၵူႉသူႇလႄႈ ၶီႈၼၢပ်ႇဢဝ်ၼႆႉ မိူၼ်ၵၼ်။ ဢၼ်ၼိုင်ႈၼႆႉ လဝ်ႈၶီႈၼၢပ်ႇ ဢၼ်ၼိုင်ႈ လဝ်ႈၵူႉသူႇ။ လဝ်ႈၶီႈၼၢပ်ႇၼႆႉ မၼ်းႁၢင်ႈလီယၢပ်ႇၼႃႇ မၼ်းသူႇမႅၼ်ႈ။ ပေႃးတၢၼ်းၼမ် သမ်ႉဢဝ်မူၼ်ႈၵႂႃႇ ဢဝ်မူၼ်ႈသႃႇပႅတ်ႈ ပႆႇႁၢင်ႈလီ။ ပေႃးတႃးၵီႈ သမ်ႉႁၢင်ႈ သမ်ႉမူၼ်ႈသီႇႁေ သမ်ႉၽိုၼ်ႉၶႅၼ်ႇၵျႃႉ တႃးႁိုဝ်ၵေႃႈ မၼ်းၼပ်ႉတေႃႇ မိူၼ်ၼင်ႇယွမ်ႉသူပ်းဢႃႈ၊ ပေႃးယွမ်ႉၼမ် သမ်ႉလႅင်ၸႃႉႁၢင်ႈဝႅတ်ႈ၊ ပေႃးယွမ်ႉၵီႈ သမ်ႉလႅင်ၸီးဝူၼ်ႉ ႁူၵူၼ်ႈလိင်းၶႅၼ်ႇၶႃႈ။ ဢလူဝ်း လဝ်ႈၶီႈၼၢပ်ႇ မၼ်းတိုၼ်းယၢပ်ႇ။ ပႆႇဝႃႈဢႃႈ တႃးၵႂႃႇပွႆး ပႆႇၽႅဝ်ပွႆးၶွင် ဢဝ် ၶႂ်ႈႁၢင်ႈၸႃႉ မိူဝ်ႈပႆႇတၢႆဢေႃႈ။ မိူဝ်ႈဢမ်ႇတၢႆ ႁၢင်ႈၶႅၼ်း ပိူဝ်ႈတၢႆဢႃႈ တီႈဝႃႈႁၢင်ႈလီမႃး ဢမ်ႇၶႂ်ႈႁၢင်ႈၸႃႉထႅင်ႈဢိတ်း။ တီႈႁၢင်ႈၸႃႉမီးလၢႆဢိူင်ႇ ၽႃႇလႅတ်ႇမႆႈႁိုင်ၼႆ မႃးလႆႈဢွၵ်ႇပႆတၢင်း ပဵၼ်တၢင်းဝႆႉ။ ပတ်ႉဢဝ်မုၼ်ၼႆႉ မႃးလုၼ်ႈမႃးၶွၼ်ႈ ဢဝ်ၵႃႈသိုၵ်းၶူၼ်တႃမုၼ် သူႇႁူဝၼ်းၵွင်တဝ်ႈဢဝ်ထမ်ႇမ။ ဝၼ်းၵွင်တဝ်ႈဢဝ်လုၵ်ႈ။ ၵႂႃႇပွႆး ဢိင်ဢိင်ဢႃႈ။ ၼႃႈဝၵ်ႉၸၢမ်သႅင်ၶဝ် လဝ်ႈၵေႃႈ လဝ်ႈၽႂ်လဝ်ႈမၼ်း။ ၵႃႈၶႃႈၸႂ်သမ်ႉၵျႃႉ ပေႃးၺႃး ဢၼ်ၶမ်ႈၶႂ်ႈလၢတ်ႈတေႃႇတႄႉ ထၢမ်တိၼ်ပိတ်ႉ ထၢမ်တိၼ်မၢင် ထၢမ်လႃႇထၢမ်ပွင်ႇ ၶေႃႈဢၢင်ႈႁိင်ႇၼၼ်ႉမႃးလၢတ်ႈတေႃႇႁဝ်း ၶေႃႈဢၢင်ႈႁိင်ႇၼၼ်ႉမႃးၵဝ်းႁဝ်း ၶေႃႈဢၢင်ႈႁိင်ႇၼၼ်ႉမႃးၶႂ်ႈတူၺ်းႁဝ်း ႁဵတ်းၼႆ ၶႃႈၶႃႈၵွင်ႉၶႃႈၵႄႇ ယဝ်ႉ ၼင်ႈတၢင်းပၢႆႈၼႆႉတႄႉ ဢမ်ႇဝႃႈ ဢမ်ႇတၵ်ႉၶဵင်ႇဢၼ် ဢမ်ႇလၢတ်ႈ ဢမ်ႇသမ်ႇမူၵ်ႉၵေး ဢမ်ႇသေၸွမ်းပႂ်ႉ ၵမ်းၼႆႉ ပိူၼ်ႈဢမ်ႇၶႂ်ႈလႆႈၶဝ်ႁေ ပိူၼ်ႈၽွမ်ႉၶႂ်ႈလႆႈၶဝ် ဢၼ်ၵူၼ်းၶႂ်ႈလႆႈၶဝ် ၼမ်ၼႃႇ ၵူၼ်းမႃးၶႂ်ႈမႃးၶႂ်ႈလႆႈၶဝ်ၼႆႉ ပဵၼ်လုၵ်ႈဢမၢတ်ႈလူင်ဢမၢတ်ႈ လုၵ်ႈဢမၢတ်ႈလူင်ၵွင်ႉၶႄႇ ဢဝ်ၶူဝ်းၽၢၵ်ႇလၵ်ႉသွင်ႇၶိုၼ်ႈမႃး ဢဝ်မႃးၽႅဝ်ယဝ်ႉ။ ၶုၼ်ႁေႃၶမ်းထၢမ်ၶဝ်မႃး ႁိူဝ်ႉ ဢဝ်လၵ်ႉၽၢၵ်ႇ ဢဝ်ၶွင်ၽၢၵ်ႇလၵ်ႉသွင်ႇၶိုၼ်ႈမႃးယဝ်ႉ ဢေး ၼေႃႈၼေႃႈ တီႈၶႃႈဢူႈမုၼ်ၽူႈငၢမ်း ၸဝ်ႈပႃးၼင်ႈၼိူဝ်မိူင်းပလႃႇ ၵွႆးၵႃႈ မိူဝ်ႈလဵဝ်ၼႆႉ လုၵ်ႈဢမၢတ်ႈလူင်ၸဝ်ႈၼိုင်ႈ မေးၶႅၼ်ႇမႅတ်ႉတႃႇ ၵိူဝ်းလႆႈၶမ်းလုၵ်ႈသႅင် ၼၢင်းၵၢင်ႉၽၢင်ၼူၼ်း ၵူၼ်းႁၢင်ႈၽၢင်လၢဝ် ၶမ်းလုၵ်ႈယိင်းၸဝ်ႈၶုၼ်ႁဝ်း။ ၶႂ်ႈလႆႈၵေႃႉလႂ်ဢိူၺ်း။ တၢင်ၸွမ်ၵဝ်ႈၼေႃႈ တၢင်ၸွမ်ၵဝ်ႈၼေႃႈ ဢၼ်ၶႂ်ႈလႆႈၼႆႉ လုၵ်ႈဢမၢတ်ႈလူင်ၼႆႉ ၶႂ်ႈလႆႈၼမ်ႉမွၵ်ႇၸၢမ်သႅင်ယဝ်ႉ။ ၵွပ်ႈပိူဝ်ႈၼွၼ်းၶိုၼ်း ၸႂ်ၸပ်းၼွၼ်းလပ်း ၽၼ်ဢၼ်ၵူမ်တၼ်ၼၢင်းလၢဝ် ၶႂ်ႈသဝ်းယူႇႁွမ်ၽႅင်တီႈၶႃႈဢေႃႈၸဝ်ႈ။ ႁိူဝ်ႉ ပိင်ႇၺႃႇမီးယၢင်ႇဢိူၺ်း တၢင်းႁူႉတၢင်းလၵ်းမီးၸိူင်ႉႁိုဝ်လႄႈ ၶႂ်ႈပဵၼ်လုၵ်ႈၶူၺ်လူင်ဢိူၺ်း။ ၼေႃႈ တီႈၶႃႈ ၵူၼ်းၵေႃႉၼႆႉ ဢၼ်ၶႂ်ႈလႆႈ လုၵ်ႈယိင်းၸဝ်ႈၼႆႉတႄႉ မၼ်းၵတ်ႉၶႃႈ။ လႅဝ်းၵႃႈၶႂ်ႈဝတ်ႉ ႁွၵ်ႇၵႃႈၶႂ်ႈတႅင်း ငၢႆႈငၢႆႈၶႃႈ။ ၽႃႉၽၢမ်ႇၶဝ်ႈႁွၵ်ႇယဝ်ႉၵေႃႈ ဢမ်ႇပွင်ႇ၊ တူၵ်းထွင်ႇၵေႃႈလွတ်ႈ၊ ၸိူၵ်ႈၶဝ်ႈသဵၼ်ႈၽွတ်ႈၵေႃႈၶၢတ်ႇ၊ ၶမုၼ်းတႃမႅတ်ႈ ၶမုၼ်းပၢတ်ႇတႃမၢတ်ႇ ၶမုၼ်းပိူဝ်ႈၵႃႈၶႂ်ႈသပ်းၶႃႈ။ မၼ်းၸိုင်ၵတ်ႉၼႃႇၶႃႈ။ ၸီႉၸီႉၵႄႇၵႄႇၶႃႈ၊ မၼ်းၸဝ်ႈၼႆႉ ၵတ်ႉၼႃႇၶႃႈ။ ပေႃးလွင်ႈၵတ်ႉၼႆႉတႄႉ ၶႂ်ႈၽၼ်းၽီဢွၼ်ႇၶႃႈ၊ ၵူၼ်းပႆႇဝႃႈၶႃႈၼေႃႈ တႃႇႁူၼေႃႈ။ ဢိူဝ်ႈ လႆႈ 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 လႆႈ။ ပဵင်း ၵဝ်ၵေႃႈလဵင်ႉဝႆႉပၼ်ၵူၼ်းၵူၺ်းၵဝ်ၼေႃႈ။ သေႃးမင်ႇၵလႃႇ 7 ဝၼ်းၼႆႉ ပၢတ်ႇ ဢဵတ်းပွႆး သေႃးမင်ႇၵလႃႇ 7 ဝၼ်း။ လုၵ်ႉၶိုၼ်းၵေႃႈ ဢမၢတ်ႈလူင်ၵေႃႈလႆႈယဝ်ႉ၊ လုၵ်ႈဢမၢတ်ႈလူင်ၼၼ်ႉၼေႃႈ လႆႈပဵၼ်လုၵ်ႈၶူၺ်ၸဝ်ႈၶုၼ်ႁေႃၶမ်းယဝ်ႉ၊ လႆႈၼၢင်းမွၵ်ႇၸၢမ်သႅင်။ ဝၢႆးၼၼ်ႉ လုၵ်ႈဢမၢတ်ႈတၢမ်း သမ်ႉမႃးထႅင်ႈ သမ်ႉမႃးယွၼ်းထၢမ် ၼေႃႈ။ ၼႆႉၵေႃႈ လုၵ်ႈဢမၢတ်ႈတၢမ်းၶႃႈ မႃးယွၼ်းထၢမ် ႁႂ်ႈပဵၼ်လုၵ်ႈၶူၺ်ၸဝ်ႈ ႁႂ်ႈလႆႈၼၢင်းမွၵ်ႇၸၢမ်ၶမ်းၶႃႈ။ ဢိူဝ်ႈ ပိင်ႇၺႃႇမီးႁႃႉ၊ ပေႃးဢမ်ႇမီးပိင်ႇၺႃႇၼႆ ႁဝ်းၽူႈပဵၼ်ၸဝ်ႈ ဢမ်ႇပၼ်လႆႈ။ ဢၼ်တႃႇလုၵ်ႈၶူၺ်ႁဝ်းၼႆႉၼေႃႈ ဢမၢတ်ႈၵေႃႉၼႆႉ မၼ်းသမ်ႉမေႃႁဵတ်းၵႂၢမ်းၶႃႈ။ မၼ်းမေႃႁဵတ်းၵႂၢမ်း မေႃသိူၼ် မေႃသေႃး မေႃၵႂၢမ်းၵူႈမဵဝ်းမဵဝ်း ၵႂၢမ်းလွင်ႈ ၵႂၢမ်းၶိုၼ်ႈ ၵႂၢမ်းႁၵ်ႉ ၵႂၢမ်းပႅင်း ၵႂၢမ်းမၼ်း ဢၸႃႉၸႃႉယႃႇယႃႇၼၼ်ႉ မေႃၵူႈမဵဝ်းမဵဝ်းလႄႈၶႃႈၼေႃႈ။ ဢိူဝ်ႈ လႆႈ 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 ပေႃးၶႃၽိတ်းၵၼ်မႃး ယုင်ႈၸႃႉႁဵတ်းၵႂၢမ်းၼႆႉၼႃႇ ယူႇၸႂ်လီၼိုင်ႈ ဢဝ်လႄႈ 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 ႁဵတ်းပွႆးသွင်မင်ႇၵလႃႇ 14 ဝၼ်းၼႃႇ ပၢတ်ႇ ႁဵတ်းပွႆးသွင်မင်ႇၵလႃႇ 14 ဝၼ်း။ ယဝ်ႉ လုၵ်ႈဢမၢတ်ႈၵေႃႈ ၶိုၼ်းမႃးထၢမ်ထႅင်ႈ ၵေႃႈမႃးထၢမ်ထႅင်ႈဢေႃႈ။ ဢေႃႈ ၼႆႉ လုၵ်ႈၸဝ်ႈဢမၢတ်ႈၶႃႈ ဢၶႅၼ်ႇမႅတ်ႉတႃႇႁၵ်ႉၼႃႇ လုၵ်ႈယိင်းၸဝ်ႈ ၼၢင်းမွၵ်ႇၸၢမ်ငိုၼ်း ၼွၼ်းၶိုၼ်း ပေႃးဢမ်ႇလပ်းလႆႈၶႃႈ။ ႁိူဝ်ႉ ပိင်ႇၺႃႇမေႃဢိူၺ်း ဢေႃႈ ပိင်ႇၺႃႇထႃႇရသ ၵေႃႉၼႆႉတႄႉ မေႃလၢႆးၶႃႈ။ လၢႆးႁၵ်း လၢႆးၵမ် လၢႆးပိတ်ႉ လၢႆးထၢၵ်ႇ လၢႆးၶွၵ်ႈ လၢႆးၼွၵ်ႈ လၢႆးသၢမ်လႅမ် လၢႆးၵၼ်းႁွၵ်ႇ လၢႆး 11 လၢႆး 12 လၢႆးတိၼ်သၢင်း လၢႆးမေႃၵူႈလဵၼ်ႈၵူႈလၢႆးၼၼ်ႉၶႃႈ။ လၢႆးၵႂႃႇလၢႆးပႆ လၢႆးဢၢႆလၢႆးလၢတ်ႈ လၢႆးမေႃၵူႈမဵဝ်းၶႃႈ။ လႆႈလူး လႆႈလူး ဢဝ်လႄႈ ႁဵတ်းပွႆးသွင်မင်ႇၵလႃႇ 21 ဝၼ်းၼႃႇ ၸႂ်ႈ။ ပေႃးဝႃႈ ၶႃႈၸႂ်လမ်မႃးၵေႃႈ ပျႃးလၢႆး ပျႃးလၢႆးၼူၵ်ႉလၢႆးၸွၼ်ႈၼႆႉ ၼၢင်းၵေႃႈ ယူႇသမ်ႉၸႂ်လီၵႂႃႇ လႆႈဢႃႈ။ ယဝ်ႉ ဝၢႆးဢမ်ႇၶိုၼ်းမႃးထႅင်ႈ လူဝ်ႇမႃးၵေႃႈ ဢေႃႈ ႁဝ်းၶႃႈမႃး လုၵ်ႈၶူၺ်ၶႃႈ ၶႂ်ႈလႆႈၼႃႈမွၵ်ႇၸၢမ်သႅင်ၶႃႈ။ လီယဝ်ႉ ၶႂ်ႈလႆႈၼႃႈမွၵ်ႇၸၢမ်သႅင်ၵေႃႈ လီယဝ်ႉ။ ၵွႆးၵႃႈ ပိင်ႇၺႃႇသမ်ႉမီးယၢင်ႇဢေႈ။ ဢေႃႈ ပိင်ႇၺႃႇၵူၼ်းၵေႃႉၼၼ်ႉလႄႈ မေႃၵႃႉ မေႃၶၢႆ 10 မိူင်းၶဝ်ႈ ၵဝ်ႈမိူင်းဢွၵ်ႇၶႃႈ။ လႆႈ လႆႈ လႆႈ။ ၼႆႉတႄႉ ဢိုပ်းၵိၼ်ၵေႃႈ ဢဝ်လႄႈ ပၢတ်ႇႁႂ်ႈပွႆးသွင်မင်ႇၵလႃႇ 27 ဝၼ်းၼႃႇ 28 မၼ်း 27 ဝၼ်း 28 ဝၼ်းၼႃႇ ပၢတ်ႇႁႂ်ႈပွႆးသွင်မင်ႇၵလႃႇ 28 ဝၼ်း လႆႈၵႃႈ။ ၶဝ်ၶိုၼ်ႈမႃးထႅင်ႈ ဢေႃႈ ၼႆႉပဵၼ်လုၵ်ႈသထေးၶႃႈ။ ၼႆႉပဵၼ်လုၵ်ႈသထေးၶႃႈ။ ၶႂ်ႈလႆႈလုၵ်ႈၼႃႇ ၶႂ်ႈလုၵ်ႈယိင်းၸဝ်ႈ ၼႃႈမွၵ်ႇၸၢမ် ၼႃႈမွၵ်ႇၸၢမ်ပႅင်းၶႃႈ။ ၶႂ်ႈလႆႈၵေႃႈ ပိင်ႇၺႃႇမီးယၢင်ႇ ပိင်ႇၺႃႇမေႃ ဢၼ်ၼႆႉသမ်ႉမေႃႁဵတ်းႁႆႈထႆၼႃး မေႃႁဵတ်းၵၢၼ်ၵူႈမဵဝ်းမဵဝ်း လၢႆးမႆႉလၢႆးတွၵ်ႇၶႃႈ။ မေႃႁဵတ်းႁႆႈထႆၼႃးၶႃႈ။ လႆႈ ဢဝ် သွင်မင်ႇၵလႃႇ 35 ဝၼ်းၼႃႇ။ ပၢတ်ႇႁႂ်ႈပွႆးလူင် 35 ဝၼ်း ၼႃႈမွၵ်ႇၸၢမ်ပႅင်း ၵမ်းၼႆႉ ၶိုၼ်ႈမႃးထႅင်ႈ လုၵ်ႈသထေးၵေႃႈ ၶိုၼ်ႈမႃးထႅင်ႈ ဢေႃႈ ၼႆႉၵေႃႈ ၶႂ်ႈလႆႈလုၵ်ႈယိင်းၸဝ်ႈ ၼႃႈမွၵ်ႇၸၢမ်လႅင်းၶႃႈ။ ယႂ်ႇလုၵ်ႈၶူၺ်ၶႃႈ ပိင်ႇၺႃႇမေႃႁႃ ဢေႃႈ ပိင်ႇၺႃႇမေႃႁႃၵိၼ်ၶႃႈ။ ၵႃႈပဵၼ်တူဝ်ၼႂ်းလိၼ်မေႃၶုတ်းၶႃႈ၊ တူဝ်ၼႂ်းၼမ်ႉမေႃဢဝ်ၶႃႈ၊ တူဝ်ၼိူဝ်လွႆမေႃယိုဝ်းၶႃႈ၊ တူဝ်ၼိူဝ်မႆႉမေႃဝၢင်းၶႃႈ။ တႄႉတႄႉ ၵႆႉၵေႃႈၵႆႉ တူဝ်ၼိူဝ်မႆႉၵေႃႈမေႃဢဝ်၊ မၼ်းလႆႈၵျႃႉဝႃႈ ၵျႃႉယႃႉတေႃႇၵၢင်ဝၼ်း လူဝ်ႇၽိုၼ်းလူဝ်ႇၽႆးၶႃႈ။ လုၵ်ႈၸဝ်ႈသထေးၵေႃႉၼႆႉၶႃႈ ၵျႃႉၼႃႇၶႃႈ။ ၵႃႈလႂ်မီးတီႈဢၼ်လီၵိၼ်ၼႂ်းလိၼ် ၵႃႈလႂ်မီးၵေႃႈ ၶုမ်ဢီႇၵုၵ်ႈမႅင်းမၼ်း မၼ်းႁူႉၶႃႈ။ ဢဝ်ၵွတ်ႇၽၵ်းၶႃႈ၊ ၶၢဝ်းလႂ်ထုၵ်ႇႁႃပႃ ၶၢဝ်းလႂ်ထုၵ်ႇႁႃႁွႆ ၶၢဝ်းလႂ်ထုၵ်ႇဢဝ်တဝ်ႇ ၶၢဝ်းလႂ်ထုၵ်ႇလဝ်ႈ ၶၢဝ်းလႂ်ႁႃလႅၼ်း မွၵ်ႇၵေႃႈႁူႉမူတ်းၶႃႈ။ မၼ်းငၢႆႈငၢႆႈလဵၼ်ႈၶႃႈ၊ ထုၵ်ႇဢဝ်မႄႈဢဝ်ၶွၼ်မူတ်းလႄႈၵေႃႈ မၼ်းမေႃၶႃႈ။ လႆႈၵိၼ်လိူဝ်ၼႆႉ ဝႃႈ သွင်မင်ႇၵလႃႇၼႆႉ 42 ဝၼ်းၼႃႇ ဝႃႈၼႆမႆႈ။ ပၢတ်ႇ ပွႆးသွင်မင်ႇၵလႃႇ 42 ဝၼ်း။ ယွၵ်ႇၶိုၼ်ႈၼမ် မွၵ်ႇသၢမ်ႁွမ် ၶိုၼ်ႈမႃးထႅင်ႈ လုၵ်ႈသထေးၵေႃႉၵေႃႈ ဢေႃႈ လုၵ်ႈသထေးၵေႃႉၼႆႉၵေႃႈ မီးဢၶျၢတ်ႈမႅတ်ႉတႃႇႁၵ်ႉၼႃႇ ပုၼ်ႈသိူဝ်ႇတီႈၼႂ်းဢိင်ပၢႆၶႃႈယဝ်ႉ။ ၽူႈၸႂ်ၸွႆႈၸပ်းၼွၼ်းလပ်း ပႃးၽၼ်းၵူမ်ႈတၼ် ၼၢင်းလဝ်ႈၶိင်ႇဝၼ်းၸၢႆး ဢမ်ႇငၢႆႈၶႃႈဢေႃႈ။ ၶဝ်ပဵၼ်လုၵ်ႈၶဝ်သထေး ယိင်းယိူဝ်ႈၶမ်းၵွင်ၵႅင် မႃးပွင်တႃႇသီႇသွင်ၵုၵ်ႉတီႈ ၶႂ်ႈလႆႈလုၵ်ႈယိင်းၸဝ်ႈၸွႆႈႁူဝ်ၼႃႈတႅမ်ႈ ၵႅမ်ႈၶွင်ၽွင်ဢမ်ႇတၢင်ႇ ၼႃႈပၢင်ၶၢဝ်ၸိုၼ်ႈ ၼႃႈပၢင်ၶၢဝ်ၸိုၼ်ႈ ၸႃႉမိုၼ်ႇသေလွတ်ႇ ၶၢဝ်ၽွတ်ႈ ၶၢဝ်ၽွတ်ႈ ပူၼ်ႉသဵင်ႈတီႈ သႅင်သီၶမ်း လုၵ်ႈယိင်းပၢႆၼူမ်းၶႃႈယဝ်ႉ။ ၵွပ်ႈပိူဝ်ႈၶႅၼ်းမႅတ်ႉတႃႇၼႃႇ ပူၼ်ႉသဵင်ႈတီႈ ဢမ်ႇၵိၼ်ၼမ်ႉမွၵ်ႇထူၺ်းႁွမ် ဢၼ်ၼႆႉ ၶႅၼ်းၼႃႇတေႃႈ ၼမ်ႉမွၵ်ႇၸႃႇ ၶႅၼ်းၼႃႇတေႃႈၸဝ်ႈ ပၼ်သေသၵမ်းၵေႃႈ ႁႂ်ႈပေႃးပဵၼ်တင်းလုၵ်ႈၶူၺ် မၢင်ၵီႈၼေႃႇၸိၵ်းၸွမ် လႄႈ ယွၼ်းႁႂ်ႈပဵၼ်လုၵ်ႈၶူၺ်ဢွၼ်ႇ တၢမ်းပၢႆပိူၼ်ႈသဵင်ႈသဵင်ႈဝႃႈ။ ဢေႃႈ လုၵ်ႈသထေးၵေႃႉၼႆႉ ၶႂ်ႈလႆႈၼမ်ႉမွၵ်ႇသၢမ်ႁွမ်ၶႃႈၸဝ်ႈ။ ဢၶႅၼ်းမႅတ်ႉတႃႇႁၵ်ႉၼႃႇၶႃႈ။ ပိၺ်ႇၺႃႇမွင်းလႃႇၼႆႉ ၵေႃႉၼႆႉ ဢေႃႈ ပိၺ်ႇၺႃႇတႄႉ ၵႅၼ်ႇၼႃႇၶႃႈ ၵႅၼ်ႇၼႃႇၶႃႈ မွင်းဢေး။ ဢႃႇလႃႇ ပိၺ်ႇၺႃႇမၼ်းၸဝ်ႈတႄႉ မေႃလႃႇႁၢႆႉ တေႃႇၽၢႆႉ ၵိၼ်လဝ်ႈ သူႇယႃႈ လုၵ်ႉလႃႈ ၼွၼ်းလိုၵ်ႉ တေႃးသ မႃႇၼၵျၢမ်း မၼ်းငၢႆႈငၢႆႈၶႃႈ။ ယိပ်းဝူဝ်းၵေႃႈၸပ်းႁႃႉ ယိပ်းၵႂၢႆးၵေႃႈၸပ်းႁေၶႃႈ။ မၼ်းၸဝ်ႈၼႆႉ ယိပ်းဝူဝ်းၸပ်းႁႃႉ ယိပ်းၵႂၢႆးၸပ်းႁေ ပွင်ႇလႆႈယိပ်းသၢမ်ၵမ်းၸဵတ်းၵမ်း ၽၢမ်ႇႁၢမ်ႈၵေႃႈ ၶွၼ်ႉႁၢမ်ႈ ၶွၼ်ႉႁၢမ်ႈၵေႃႈ မီးတႅင်းၶႃႈ။ မၼ်းၶႅၼ်ႇၼႃႇၶႃႈ ၵႄႇၼႃႇၶႃႈ မၼ်းၸဝ်ႈၼႆႉတႄႉ ၵႂႃႇပွႆးၵေႃႈၼၢၼ်းၽၢတ်ႇ ၵႂႃႇၵၢတ်ႇၵေႃႈၼၢၼ်းမႃးၶႃႈ။ ပေႃးလႆႈၺႃးပၢင်ၽွႆး ပၢင်ၽွႆး ပေႃးလႆႈၺႃးပၢင်လဝ်ႈ ဢမ်ႇၸၢင်ႈၶၢႆႉ၊ ပေႃးလႆႈၺႃးပၢင်ၽၢႆႉ ပေႃးဢမ်ႇလႆႈတေႃႇတွင်ႉၵႅၼ်ႇၶႃႈ။ ပေႃးလႆႈၺႃးပၢင်လဝ်ႈၵေႃႈ တိုၼ်းၸၢင်ႈၽၢတ်ႇ၊ ပေႃးလႆႈၺႃးပၢင်ယႃႈ ၶႅၼ်းၸၢင်ႈဝၢင်းၶႃႈ။ မၼ်းၸဝ်ႈၼႆႉ ၶီႈၵေႇၶႃႈ ၵျႃႉၶႃႈ ဢမ်ႇၸၢင်ႈဝႃႈယဝ်ႉၶႃႈ။ သပ်းၶီႇသပ်းသၢၵ်ႈ ဢၼ်ၺႃးလဵင်ႉၸူႉႁူဝ်ႁိူၼ်း ၵေႃႈၶႅၼ်းပိူၼ်ႈ ပေႃးၸွတ်ႇတဝၼ်းတင်းသူၼ် ၽိတ်းပိူၼ်ႈ ပေႃးဢူၼ်ႇၼိုင်ႈသဵင်ႈၶႃႈ။ ပႆႇပဵၼ်မေးၶႃႈ။ ၺႃးၸူႉႁူဝ်ႁိူၼ်း ၵေႃႈၽိတ်းပိူၼ်ႈယွၼ်းၶႃႈ မၼ်းၼႆႉ ၶႅၼ်းႁၢင်ႈၶႅၼ်းသၢဝ်ၶႃႈ။ ငၢႆႈငၢႆႈၶႃႈ မၼ်းၼႆႉမေႃၼႃႇၶႃႈ။ ပိူၼ်ႈတၢင်ႇဝၢၼ်ႈတႆးမႃး ၶဝ်ႈဝၢၼ်ႈၶဝ် ပေႃးဢမ်ႇလႆႈၶႃႈ။ ပိူၼ်ႈတၢင်ႇတီႈတႆးမႃး ဢုပၵဝ်း မီးယိင်းဝၢၼ်ႈၶဝ် ပေႃးဢမ်ႇလႆႈၶႃႈ။ ၵူဝ်ၺႃးၸူႉႁူဝ်ႁိူၼ်း ပိူၼ်ႈၶႅၼ်းဝၢၼ်ႈဢဝ်သမ်ႉ ပိူၼ်ႈမႃးပိူၼ်ႈတၢင်းႁၢင်ႈၶႅၼ်းၼႃႇ သဵင်ၶၢင်ပေႃးမေႃႁွၼ်ႉႁွၼ်ႉၶႃႈ မၼ်းၼႆႉ ႁဵတ်းၼၼ်လွၼ်ႉလွၼ်ႉၶႃႈ မၼ်းငၢႆႈငၢႆႈ။ ဢၢႆႈလုၵ်ႈသထေးၵေႃႉၼႆႉ ၵႆႉငွႆးပိူၼ်ႈၵၢင်ၶိုၼ်းၶႃႈ မၼ်းၼႆႉ ပိူၼ်ႈဢုပ်ႇၵၼ်ၵႃႈလႂ် ၵႂႃႇငွႆးၵႃႈၼၼ်ႉၶႃႈ။ မၼ်းၼႆႉ ဢၢႆႈငွႆးဢၢႆႈလွမ်ၶႃႈ ဢမ်ႇၸၢင်ႈဝႃႈ ဢၢႆႈငွႆးလၢႆတႃ ပေႃးၶဝ်ႈပႃးၼမ်ၼမ် ၵေႃႈတူၺ်းၶႃႈ မၼ်းမီးပလၢႆႇပႃးသဵင်ႈသဵင်ႈၶႃႈ မၼ်းၼႆႉၶႅၼ်းၼႃႇၶႃႈ။ မၼ်းၼႆႉ ၵႆႉငွႆးမိူဝ်ႈပိူၼ်ႈဢၢပ်ႇၼမ်ႉႁေ ပိူၼ်ႈဢုပ်ႇပိူၼ်ႈၵဝ်းၵၼ်ၵေႃႈ ၵႆႉငွႆးတူၺ်းၶႃႈ။ မၼ်းၼႆႉ ဢမ်ႇၶဵဝ်ၶႃႈ မၼ်းၵေႃႉလဵဝ်ၵေႃႈ ပိူၼ်ႈၵူဝ်တၢင်းဝၢၼ်ႈၶႃႈၼႆႉ။ ပိူၼ်ႈၶႂ်ႈႁိုင်လႆႈမီးၼႃႇၶႃႈ ၸဝ်ႈပၼ်ၼႆၵမ်းၶႃႈၼေႃႈ။ လုၵ်ႈယိင်းၸဝ်ႈ ၼႃႈမွၵ်ႇၸမ်ႁွမ်ၼႆႉ ပေႃးမၼ်းလႆႈၼႆ မၼ်းတေယွမ်းဢဝ်ၶႃႈယဝ်ႉ။ မၼ်းၸႂ်ႈၶႃႈ ၵွပ်ႈပိူဝ်ႈဝႃႈ မၼ်းၵုမ်ႇၶႅၼ်ႁၢင်ႈၶႅၼ်သၢဝ်တိၵ်းတိၵ်းလႄႈ ၵွပ်ႈပိူဝ်ႈၸိူင်ႉၼႆ မႃးထၢမ်ၼႆၶႃႈၼေႃႈ ၸဝ်ႈၼႆၶႃႈၼေႃႈ။ ဢူၺ်း ၼၼ်တႄႉ ဢမ်ႇပၼ်ၼႄႇ လႆႈႁေ လႆႈႁေ။ လုၵ်ႈၶူၺ်ၵဝ်ၼႆႉ ပဵၼ်ႁိုဝ်ယဝ်ႉ ၵဝ်တိုၼ်းသေလႄႈ မဵဝ်းလူင် မေႃယၢင်ႇဢဝ် ၵဝ်တိုၼ်းပၼ်ၵူႈမဵဝ်း မေႃမဵဝ်းၼၼ်ႉ ႁၢမ်ႈပၼ်ႁေ ႁၢမ်ႈ ၶၢမ်ႇလႆႈ ၶၢမ်ႇလႆႈ။ ပဵၼ်လႃႈလႃႈ လုၵ်ႈၶူၺ်ၸိူဝ်းၼၼ်ႉ ႁၢမ်ႈပၼ်မႃးပဵၼ်လုၵ်ႈၶူၺ်ႁႃႉ။ ၼေႃႈ ၼႆႉပဵၼ်တြႃးသင်ႇသွၼ်သုင်းမႃးတူႈလႄႈၸႂ်ၼေႃႈ။ ၵူၼ်းၸၢႆးႁဝ်း တၼ်းၸိူဝ်း ဢၼ်ၸိူဝ်းပႆႇလႆႈမေးၼႆႉ ၽြႃးၽႂ်ဝႃႈၼေႃႈ ယႃႇပေၵႂႃႇယိူင်ႈဢၢႆႈၼၼ်ႉ မၼ်းတိုၼ်းလႆႈ ပဵၼ်ၵႅၼ်ႇမေး။ မေႃသင်ၵေႃႈ တေႃႇၸဝ်ႈႁေႃၶမ်း ယင်းပႆႇႁဵတ်းလုၵ်ႈၶူၺ်၊ မေႃလၢႆးၵေႃႈယင်းလႆႈ၊ မေႃႁဵတ်းၵႂၢမ်းၵေႃႈယင်းလႆႈ၊ မေႃႁဵတ်းႁႆႈထႆၼႃးၵေႃႈလႆႈ၊ မေႃၵႃႉမေႃၶၢႆၵေႃႈလႆႈ၊ မေႃႁႃၵိၼ်တူဝ်ၼမ်ႉတူဝ်လွႆၵေႃႈလႆႈ၊ ၵတ်ႉၵတ်ႉၶၼ်ၶၼ်ၵေႃႈလႆႈ။ ဢၼ်မေႃႁဵတ်းၸိူင်ႉၼႆတႄႉ မၼ်းတိုၼ်းၸႂ်ႈဢႃႈ၊ မၼ်းတိုၼ်းၸႂ်ႈဢႃႈ၊ ၵႂႃႇထၢမ်မၼ်းတိုၼ်းပၼ်ၼႃႇၼေႃႈ။ လႆႈ ၵၢၼ်ၼႆႉဝႃႈ လႆႈတႄႉ ၵၢၼ်ၼႆႉဝႃႈ ၵၢၼ်ၵေႃႈမႆႈ ၸႂ်ႈ လႄႈ ၵမ်းၼႆႉ ၶဝ်သမ်ႉဝႃႈၼေႃႈ ဝႃႈၵႃႈဢီႇၼၢင်းၶဝ် ဢီႇၼၢင်းၶဝ်ၼေႃႈ ဢၼ်ဢဝ်ၽူဝ်မဵဝ်းၵူၼ်းယဝ်ႉ ဢၼ်ဢဝ်ၵိုၼ်းၼႃႈတႃၼူၼ်းၶဝ် ၼိုင်ႈၼေႃႇၼိုင်ႈမႂ်ႇမႂ်ႇဝႃႈ ၵွပ်ႈပိူဝ်ႈဢသၢၵ်ႈၵေႃႈ ပႆႇယႂ်ႇ 11 7 ၼီႈ ပီမိူင်းယဝ်ႉ။ ၵွႆးၵႃႈ မိူဝ်ႈလဵဝ်ၼႆႉ သူပီႈၼွင်ႉ ႁူၵ်းငၢၼ်းၼေႃႇ ၸဵတ်းၼေႃႇ ဢွၼ်ၵၼ်ႁႅၼ်းသွမ်းတေႃႇ ယေႇၵေႃႉ ယေႇၵေႃႉၼၼ်ႉ ၸဵတ်းၵွၼ်ႇ ၸဵတ်းၵွၼ်ႇ မိူဝ်ႈလူႇၼိူဝ်ၵျွင်းၼႃႇ ၸဵတ်းၸဵတ်းၵေႃႉ မီး 49၊ 7 7 ယူႇ 7 ပီ 49။ ဢွၼ်ၵၼ်ႁဵတ်းသေ သွမ်ႈပၢၼ်တၢင်းတၢၼ်း ၵႂႃႇမိူဝ်ႈဢွင်ႇလူႇၵၢပ်ႈလဵဝ်။ ၵေႃႈမႃးၺႃးပၢၼ်သႃႇသၼႃႇ ပတုမုတ်ႉတရၽြႃးၼၼ်ႉၼႃႇ။ လႄႈ ပေႃႈၶဝ်ၸႂ်ႉႁႅၼ်းသွမ်းတေႃႇ ၵေႃႉၸဵတ်းၵေႃႉၸဵတ်းၵွၼ်ႇဝႃႈ ႁႂ်ႈမိူဝ်းလူႇၵူၼ်းၼႂ်ၵူၼ်းၼႂ်ဝႃႈ တၢတ်ႇ 7 လိူၼ်ပၢႆ 7 ဝၼ်းဝႃႈ ႁႂ်ႈမိူဝ်းလူႇၵူၼ်းၼႂ်ၵူၼ်းၼႂ် သွမ်းတေႃႇလူင် ၵွၼ်ႇမၼ်းၼၼ်ႉတႄႉ ၵေႃႉလဵၵ်ႉၵွၼ်ႇယႂ်ႇဝႃႈ ၼိုင်ႈပိၵ်ႉၼိုင်ႈႁဵတ်းၼိုင်ႈၵွၼ်ႇ ၼိုင်ႈပိၵ်ႉႁဵတ်းၼိုင်ႈၵွၼ်ႇ သွမ်းတေႃႇလူင် မၼ်းၸႂ်ႈသွမ်းတေႃႇၵွင်ႇဢၼ်ၼႆႉၵေႃႈၼႃႇ ၼိုင်ႈပိၵ်ႉပဵၼ်ၼိုင်ႈၵွၼ်ႇ ၸဵတ်းပိၵ်ႉႁဵတ်းၸဵတ်းၵွၼ်ႇဝႆႉ သႂ်ႇဢုပ်ႇၶမ်းလူင်ဢေႈ ၵႆႇတၢင်ႇတင်းတူဝ် ပေႃးဝႃႈၵႆႇၼႆႉၵေႃႈ တၢင်ႇတင်းတူဝ် တၢင်ႇဢမ်ႇလႆႈၼႃႇ ၼမ်ႉလူမ်းဢဝ်တၢင်ႇတင်းၵပ်းၼၼ်ႉၼႃႇ ယင်းၵေႃႈတၢင်ႇၼမ် ၼမ်မၼ်းၼႃႇ။ ပေႃးဝႃႈမဵဝ်းၶူဝ်းမဵဝ်းၵျေႃႇၼႆၵေႃႈ ဢုပ်ႇဢဝ် ဢဝ်မေႃႈဝႃႈ တေဢဝ်မေႃႈဝႃႈ မေႃႈယႂ်ႇၵေႃႈ လူႇတင်းမေႃႈ မေႃႈလဵၵ်ႉ လူႇတင်းမေႃႈ။ ဢူဝ်း သွမ်းတေႃႇလူင်တႄႉတႄႉ။ ပေႃးလူႇၼိုင်ႈၵမ်းလႄႈ ၵူၼ်းၵိၼ်ၼႆႉ ၶႂ်ႈၵႂႃႇၵႃႈႁိုဝ်ၼေႃႈ ၸဵတ်းပိတ်းၼႆႉၼေႃႈ။ ငၢႆႈငၢႆႈၼႃႇ။ ပေႃးၵၢင်ၶမ်ႈမႃး ဢဝ်ၾႆးလႅင်း ဝႆႉသဵင်ၵွင်မွင်းသိူင်း သဵင်ၵွင်ဢႅဝ်ယၢဝ်း သဵင်ၵွင်ပိုတ်ႇၸူၵ်းမတ်ႉ ဝၼ်းဝႆႉ လူႇ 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 7 ဝၼ်း လူႇ လူႇ 7 လိူၼ်ပၢႆ 7 ဝၼ်း လူႇ လူႇၼႆႉ ယဝ်ႉ ၵမ်းၼႆႉ ၶိုၼ်းဝၢႆႇၵႆႇၸၢတ်ႈ တုၵ်ႉၶၶတိယၽႃႉပွၵ်ႈ ၵမ်းၼႆႉ သၢႆသႅင်တြႃး ယိူင်းပျႃး ပႃႈတၢင်းလင်လူးၵွၼ်ႇ သမ်ႉမႃးတေႃႇတႅင်ႇၶႆႈ လွင်းတေႃႇၽႃႈၶႅၼ် ၸဝ်ႈယင်းႁွၼ်ႁိုဝ်ဝႆႉ ၼႃႈၼႆႉ ၵႅၼ်ႇဢၸဝ်ႈၵေႃႈ ပဵၼ်မၢဝ်ႇၼူၺ်ႇၼူၺ်ႇ သင်ပဵၼ်ၵူၼ်းမီးၵႅၼ်ႇလီ တူၺ်းတႃမူႇယဝ်ႉ။ ၵွႆးၵႃႈ ၸဝ်ႈပဵၼ်ၵူၼ်းၽၢၼ် ၸုတ်ႈတွၼ်းႁႂ်ႈၵူၼ်းယွၼ်းၶူဝ်းၶၢတ်ႇ ၵႅၼ်ႇဢၸဝ်ႈဝႃႈ ပႆၽၢႆႇၼႂ်းၵၢတ်ႇ ပေႃးပႅၵ်ႇတႃၵူၼ်း ႁၢင်ႈတႄႉလီယူႇၼေႃႈ ၵွႆးၵႃႈ ၶူမ်ႈမႃးၸွမ်း လွင်းပဵၼ်တၢင်းၵူၼ်းၽၢၼ်ယူႇ ဢမ်ႇပွမ်ၶႃႈပိူၼ်ႈ။ ဢူဝ်ႈ ပဵၼ်ၶႃႈပဵၼ်ႁၢႆးပိူၼ်ႈ ၽၢၼ်ၸိုဝ်ႈပိူၼ်ႈ မီးယၢင်ႇၸိုဝ်ႈပိူၼ်ႈၼေႃႈ။ ဝႃႈၼႆ ပဵၼ်ၵူၼ်းမဵဝ်း သမ်ႉပဵၼ်ၵူၼ်းမဵဝ်းဢၼ်လႂ်ၼႆ ႁဵတ်းၶႅၵ်ႇႁႃႈၶိုၼ်း ႁဵတ်းၶႅၵ်ႇၼိုင်ႈႁိူၼ်းၼႆႉ ႁႃႈၶိုၼ်း ႁႃႈၶိုၼ်းၼႆႉ တင်ႈတႄႇမိူဝ်ႈဢသၢၵ်ႈ 11 ပႆႇလႆႈလီလႄႈ တေႃႇ 18 ၼႆႉ ႁိူၼ်းလႂ်ၵေႃႈ ယွမ်းယူႇႁိူၼ်းၵေႃႈ ယူႇႁႃႈၶိုၼ်း ႁႃႈၶိုၼ်းတႄႉ ပေႃးမိူဝ်းယူႇႁိူၼ်းၽႂ်ၵေႃႈ ဝႆႉမိူၼ်မၢင်ႁိူၼ်းမၼ်း ၵၢင်ဝၼ်းႁဵတ်းၵၢၼ် ၵၢင်ၶမ်ႈမႃး ၶတ်းၸႂ်ၵျူဝ်းၵျႃး လုမ်းလႃးပိူၼ်ႈႁႅင်း ပိူၼ်ႈႁႅင်းမၼ်းၸဝ်ႈၼၼ်ႉ ပေႃးပီႈၼွင်ႉမႃးႁိူၼ်းၵေႃႈ တင်ႈၼဵင်ႈတင်ႈလႃႈ ၸူးပိူၼ်ႈ ပေႃးဝႃႈပီႈၼွင်ႉမိူဝ်းပတ်းႁိူၼ်းပတ်းယေး မႄးၽိုၼ်းမႄးၾႆး ၵူမ်ၽိုၼ်းၵူမ်ၾႆးဢႃႈ ၸဝ်ႈႁိူၼ်းၼၼ်ႉ သမ်ႉပေႃးဢမ်ႇလႆႈသူမ်ႈသႂ်ႇမႆႈၸႂ်။ ပေႃးၵၢင်ၼႂ်မႃး လုၵ်ႉတဵမ်ၸဝ်ႈ ႁႂ်ႈသႂ်ႇၾႆးယဝ်ႉ ၶႄႇၶႄႇ တဵမ်မိူဝ်ႈမၼ်းၸဝ်ႈ တေၸႃႉမေႃၼိုင်ႈၶဝ်ႈ ၼိုင်ႈၶဝ်ႈဢေႈ ၶဝ်ႈသုၵ်း ၶဝ်ႈသဝ်မႃး ၸဝ်ႈႁိူၼ်းၵေႃႈ လုၵ်ႉမႃး ၶဝ်ႈပေႃးသုၵ်းယဝ်ႉ ၶိုၼ်းပတ်းၽဵဝ်ႈမူတ်းယဝ်ႉ ၼမ်ႉပေႃးတဵၵ်းတဵမ်ယဝ်ႉဢႃႈ။ ဢၼ်ၼႆႉမၼ်းၵၢၼ်ၼႆႉ မၼ်းၸဝ်ႈဝႆႉတိၼ်ဝႆႉမိုဝ်း ဢၼ်တီႈမိူဝ်ႈလဵၵ်ႉတၢၼ်ႇႁႅင်းလဵၵ်ႉ ယႂ်ႇတၢၼ်ႇႁႅင်းယႂ်ႇ ဢသၢၵ်ႈ 11 12 13 14 15 16 ၼႆႉ တိုၼ်းၸႂ်ႉႁဵတ်းၵၢၼ် ၸႂ်ႉႁဵတ်းၵၢၼ် ပတ်းပတ်းပတ်းတေႃႇ 18 ၼႆႉ ၵႂႃႇႁိူၼ်းလႂ်ၵေႃႈ ယွမ်းလႆႈမႆႈၸႂ်။ ဢူဝ်း ပိူၼ်ႈဝႃႈ ဢႃႈ လီဢၢမ်းတႄႉ လီဢၢမ်းတႄႉ လုၵ်ႈၵူၼ်းၸၢႆးဢွၼ်ႇၵေႃႉၼႆႉ လုၵ်ႈၽႂ်ၵေႃႈ ႁူႉ မႆႈၶႅၵ်ႇ ပိူၼ်ႈႁဵတ်းၶႅၵ်ႇႁႃႈၶိုၼ်းဝႆႉ။ မၢင်ႁိူၼ်းၼႆႉ ပိူၼ်ႈႁၵ်ႉတႄႉႁၵ်ႉဝႃႈ ယႃႇၵႂႃႇလႂ်ၸၢႆးဢိူၺ်း ယႃႇၵႂႃႇလႂ်ၸၢႆးဢိူၺ်း ယူႇလႂ်ၵေႃႈ ႁဝ်းၵိၼ်လူၺ်ႈႁဝ်းလႄႈပႃး လုင်းဝႃႈလၢၼ်ၵဝ် ယူႇ ပိူၼ်ႈႁၵ်ႉတၢၼ်ႇလႂ်ၵေႃႈ ႁႃႈၶိုၼ်း၊ ၸင်းတၢၼ်ႇလႂ်ၵေႃႈ ႁႃႈၶိုၼ်း၊ ၸင်းဝႃႈၸင်းၵေႃႈ ႁႃႈၶိုၼ်း၊ လၢဝ်ႇတင်းဝၼ်းတင်းၶိုၼ်းၵေႃႈ ႁႃႈၶိုၼ်း၊ ၸဝ်ႈၵဝ်ႇသႅင်ၵဝ်ႇ တင်းဝၼ်းတင်းၶိုၼ်းၵေႃႈ ႁႃႈၶိုၼ်း၊ လိူဝ်ႁႃႈၶိုၼ်းယူႇ။ ပိူၼ်ႈဝႃႈမၼ်းဢၢႆႁႃႈၶိုၼ်း၊ ဢၢႆႁႃႈၶိုၼ်းၼႆဝႃႈၼႆ။ ပိူၼ်ႈပၼ်ငိုၼ်းဢမ်ႇဢဝ်၊ ပၼ်ငိုၼ်းၸုၵ်းငိုၼ်းၸၢႆႇ မႃးႁဵတ်းၵၢၼ်ႁိူၼ်းႁဝ်း ႁႃႈၶိုၼ်းၵေႃႈ 6 ဝၼ်းဢမ်ႇဢဝ်။ ၵဝ်ၶႃႈၵိၼ်ၶဝ်ႈယူႇၶႃႈ၊ ၵဝ်ၶႃႈၵိၼ်ၶဝ်ႈၶႃႈ၊ ၵဝ်ၶႃႈဢမ်ႇဢဝ်ၶႃႈ ငိုၼ်းဢမ်ႇဢဝ်ၶႃႈ၊ ၵဝ်ၶႃႈလႆႈၵိၼ်ၶဝ်ႈဝႆႉ၊ ၵဝ်ၶႃႈႁဵတ်းၵၢၼ်သႂ်ႇတွင်ႉဢဝ်ၶႃႈၵွႆး၊ တိၼ်မိုဝ်းပဵၼ်ၶႃႈတွင်ႉ၊ ၵူဝ်ပီႈၼွင်ႉၸဝ်ႈႁိူၼ်းပွၵ်ႈလႄႈ ၵဝ်ၶႃႈႁဵတ်းပၼ်တဵမ်ထူၼ်ႈယူႇ။ ဢၼ်ၼႆႉ ၵဝ်ၶႃႈဢမ်ႇဢဝ်ငိုၼ်းၶဝ်ႈ၊ ၵဝ်ၶႃႈဢမ်ႇၵိၼ်ၸၢင်ႈဢဝ်ငိုၼ်း၊ ၵဝ်ၶႃႈၼွၼ်းႁိူၼ်းလႄႈ ၵဝ်ၶႃႈၵိၼ်ၸၢင်ႈသႂ်ႇတွင်ႉၵဝ်ၶႃႈၵွႆး၊ ၵဝ်ၶႃႈၵိၼ်ၸၢင်ႈသႂ်ႇတွင်ႉၵဝ်ၶႃႈၵွႆး။ ဢမ်ႇဢဝ် ဢမ်ႇဢဝ်ငိုၼ်းဢၼ်ပိူၼ်ႈပၼ်မႃးၼႆႉ ၵိၼ်ၶဝ်ႈတႄႉ ၵိၼ်ဢိမ်ႇတႄႉ ဢိမ်ႇပေႃးတႄႉ ၼိုင်ႈဢဝ်ပဵၼ်မၼ်းဢူႈ ႁုင်ဢဝ်ပဵၼ်မၼ်းဢူႈ။ ၵူဝ်မၼ်းၵိၼ်ဢိမ်ႇၶွင်မၼ်း မၢၼ်ႇၼမ်လူး။ တိုၼ်းမၢၵ်ႇၵေႃႈပဵၼ်မၼ်းဢႃႈ။ ၵႂႃႇႁိူၼ်းလႂ်ၵေႃႈယဝ်ႉၼႆ ပိူၼ်ႈဢဝ်မိုတ်ႈၵူႈႁိူၼ်း။ ၸဵတ်းၸၢတ်ႈလူးၼေႃႈ ပီပွင်းၼႆႉ ပဵၼ် 7 ပီၼႆႉ ႁဵတ်းၶႅၵ်ႇႁိူၼ်းလႂ် ႁႃႈၶိုၼ်းၼႆႉ ဢမ်ႇၸွတ်ႇၸိူင်ႉႁိုဝ်ၼေႃႈ။ ဢလူဝ်း ပဵၼ်မၢဝ်ႇမႃးၼူၺ်ႇၼူၺ်ႇမႃး မႄႈႁၢင်ႉၶဝ်ၵေႃႈဝႃႈမႃးၼေႃႈ ၼႆဝႃႈ ၵူၺ်းၵႃႈ ပိူၼ်ႈယိုၼ်ႈႁွင်ႉဢဝ် ဢွၼ်တၢင်း ၶႂ်ႈဝႃႈၼွင်ႉၵေႃႈဝႃႈလႄႈ သမ်ႉဢမ်ႇႁၵ်ႉတႄႉ ဢမ်ႇဝႃႈပီႈၼႃႇ။ ၶႂ်ႈမၼ်းဢဝ်ၶဝ်ၼၼ်ႉၼႃႇ ၶဝ်ႁႂ်ႈၵဵင်ႇဝႃႈ ပီႈဢသၢၵ်ႈတႄႉၵၢၼ်ဢီးလူး။ ပီႈဢိူၺ်း ပီႈ ပီႈဢဝ်ၵေႃႈ ၵူၼ်းၽၢၼ်ႁဵတ်းၵၢၼ်ၵႆႉလိူဝ်တွၼ်းၼႆဝႃႈ ၵႂႃႇၼွၼ်းႁိူၼ်းၽႂ်ၵေႃႈ ႁႃႈၶိုၼ်းၵွႆးဝႆႉ ပေႃးမၼ်းပဵၼ် ပေႃးမၼ်းပေႃးတဵင်ႈႁဵတ်းၼေႃႈ။ လီဢဝ်လုၵ်ႈဢဝ်မေး တီႈၼႂ်းႁိူၼ်းတႃယေးလူး၊ ဢဝ်ၽႂ်ဢဝ်လူး၊ ဢမ်ႇၸႂ်ႈဢဝ်ၽႂ်ၶႃႈလူး ပီႈၼၢင်းဢိူၺ်း၊ ဢမ်ႇၸႂ်ႈဢဝ်ၽႂ်ၵေႃႈ ဢဝ်ၶႃႈ၊ ၶႃႈၸၢင်ႈဝႃႈႁင် ၼႆဝႃႈ။ ဢၼ်မႄႈႁၢင်ႈၵေႃႈ ၶႂ်ႈလႆႈမၼ်းၼၼ်ႉၼႃႇၼေႃႈ။ ဢေႃႈ ပႆႇဢဝ်ၶႃႈ ပႆႇဢဝ်ၶႃႈ၊ ပိၺ်ႇၺႃႇၶႃႈဢမ်ႇမီး ဢုၵ်ႉၸႃႇၶႃႈဢမ်ႇမီး၊ ၵူၼ်းမီးဢုၵ်ႉၸႃႇ ၵူၼ်းမီးပိၺ်ႇၺႃႇၼႆႉတႄႉ ၶီၸႂ်ပိူၼ်ႈလၢၵ်ႇၶိုၼ်းၶႃႈဢေႃႈ။ ပေႃးပိူၼ်ႈႁၵ်ႉႁဝ်းတႄႉ ပဵၼ်သႅင်ဢေႃႈ၊ ပေႃးပိူၼ်ႈၸင်းႁဝ်းၶႃႈမႃးၼႆႉ ပဵၼ်ၶီဢေႃႈ။ ဢမ်ႇၶႂ်ႈလႆႈ ပီႈၼၢင်းဢိူၺ်း၊ ၶႃႈပႆႇဢဝ်ၶႃႈမေးၼႆႉ ဝႃႈတီႈတီႈၼႆႉ။ ပေႃးပိူၼ်ႈႁၵ်ႉၼႆႉ ပဵၼ်သႅင်ဝႃႈ၊ ပေႃးပိူၼ်ႈၸင်း ပဵၼ်ၶီဝႃႈ၊ ပေႃးဢမ်ႇမီးႁႂ်ႈၵႂႃႇယူႇလူၺ်ႈပိူၼ်ႈၼၼ်ႉ ဢိုၼ်ႉၵႂႃႇ ဢမ်ႇဢဝ် ၵႂႃႇႁဵတ်းၶႅၵ်ႇပိူၼ်ႈ ၶိုၼ်းႁႃၶိုၼ်းၼၼ်ႉၼႃႇ။ မၢင်ယဝ်ႉ ၵမ်းၼႆႉ မၼ်းမီးၼိသႂ်ႇ ဢူၺ်း ၽေႃႇၵေႃႉလီလူး လႄႈ ပိူၼ်ႈဝႃႈမၼ်းမႆႈ ႁႆႈဢၢႆႈ ႁိူဝ်ႈ ႁိုဝ် မႂ်းၵုမ်ႇၵႂႃႇႁဵတ်းၶႅၵ်ႇႁိူၼ်းဢူႈ မႂ်းယင်းပႆႇလႆႈၵိၼ်ၵျေႃႇယူႇ လႆႈၵိၼ်ၼႆႁိုဝ် မႂ်းၵိၼ်ၵေႃႈၵိၼ်ဢူႈ ဢၢႆ ႁိုဝ် မႂ်းၵႂႃႇပႂ်ႉၵိၼ်ၶဝ်ႈသွမ်းတေႃႇလူင် ၶဝ်ႈသွမ်းတေႃႇလူင်လႃႇ ၼၢင်းႁေႃၶမ်းၶဝ်မီးၸဵတ်းၼၢင်းမႃး မီးၸဵတ်းၼၢင်းၼႆႉ ပိူၼ်ႈလူႇၶဝ်ႈသွမ်းတေႃႇလႆႈ ၼိုင်ႈၼႂ်လႆႈ 49 49 ၼိုင်ႈၼၢင်းလႆႈၸဵတ်းၵွၼ်ႈ ၸဵတ်းၵွၼ်ႈၼႆႉ သွမ်းတေႃႇၼႆႉ ၼိုင်ႈၵွၼ်ႈၼိုင်ႈ ပိတ်းႁူး ၵႆႇတင်းတူဝ် ၶူဝ်းႁေ ၸွႆႈ ဢူႈ ပႆႇသႂ်ႇမႃး ပႆႇလႆႈၼမ် ပေႃးမႃးယွၼ်းၼႆ ၵွၼ်ႈၵေႃႈ ပေႃးမႃးၵိၼ် 3 ဝၼ်းသဵင်ႈဢၢႆႈ တႃႇၼၼ်ႉႁႃႉ တႃႇၼၼ်ႉ ပိူၼ်ႈႁဵတ်းမႃး ပႆႇ 7 လိူၼ်ပၢႆၼႆႉ ၵိုၼ်းထႅင်ႈဝၼ်းမိူဝ်ႈၽုၵ်ႈၼႃႇ မႃးပႆႇႁူႉဢႃႈ ပႆႇႁူႉ ၵႂႃႇတႄႉ ထႅင်ႈမိူဝ်ႈၽုၵ်ႈဝႆႉၼႆႉ ပေႃးမိူဝ်ႈၽုၵ်ႈဝႆႉ ပိူၼ်ႈမိူဝ်းလူႇၵႃႈၵျွင်း ဢေႃႈ ၵႂႃႇ ပေႃးၼၼ် ၵႂႃႇ ပေႃးၼၼ်ၵေႃႈ ၶႂ်ႈၵိၼ်သွမ်းတေႃႇလူင် ပႃးထူင်ႁႂ်ႈလီၵွၼ်ႇၼေႃႈ ပႃးထူင်ႁႂ်ႈလူး မၼ်းပႃးထူင်ၸဝ်ႈၵႂႃႇ ၵႂႃႇၼွၼ်း ပႂ်ႉၵၢင်တၢင်းတႄႉၵမ်းၼႆႉ တၢင်းတီႈမိူဝ်းၵျွင်း တီႈလုၵ်ႉၵႆႈဝၢၼ်ႈၼႆႉ ၵႆႈဝဵင်း ၵႆႈႁေႃ ၵႆႈလႄႈ မိူဝ်းၵႂႃႇၵျွင်းဢၼ် ပေႃးမိူဝ်းၵႆၵေႃႈ တေမီးမွၵ်ႈၼႆႉလႄႈၼေႃႈ တီႈတၢၼ်ႇၵႃႇၵၢတ်ႇမုင်ႈၼႆႉ ၵႂႃႇၽႅဝ်ၵႃႈၵျွင်းၶဝ်ၼၼ်ႉ မၼ်းၸဝ်ႈလႆႈမႃးၼွၼ်း ပႂ်ႉၵႃႈသိုပ်ႇမွၵ်ႈႁွင်ႈၼမ်ႉ ပႂ်ႉ မွၵ်ႈၼမ်ႉၵေႃႈ တေမီးလီၵႃႈ ပေႃးၵႆဝၢင်းႁေႃၼႃႇၼႆလူး ၼႆႉၵမ်းၼႆႉ မၼ်းၸဝ်ႈၼွၼ်းပႂ်ႉၵၢင်တၢင်း ၶမ်ႈၼၼ်ႉတႄႉ ပေႃးမိူင်းလႅင်းမႃး ပေႃးဢၼ်ၵႂႃႇတၢင်ႇသွမ်း မၼ်းတေသင်ႇႁိုဝ်ဢဝ်မႃးပၼ်မၼ်း ၼႆၼင်ႇဝႃႈလႄႈ မၼ်းၼွၼ်းပႂ်ႉ ဢလူဝ်း ၵၢင်ၶမ်ႈမႃး တူၺ်းၼႂ်းႁေႃလႄႈ ၾႆးလႅင်း လူဝ်ႇဝႆႉၵူႈပွၵ်ႈၼႆႉ မၼ်းမီးၾႆးၾႃႉၸိူင်ႉၼႆ မၼ်းပဵၼ်ၾႆးၼမ်ႉမၼ်းပႅၵ်ႇ ၾႆးၼမ်ႉမၼ်းမဵၼ် ၾႆးၼမ်ႉမၼ်းငႃး သႂ်ႇတိၼ်ၵႃတႂ်ႈ ၸိူင်ႉၼႆၵွႆး လႅင်းလူင်သဵင်ႈၵေႃႈ သဵင်ၵွင်ယၢဝ်းပိုၼ်ႉႁူၼ်ႈ ၵွင်မွင်းသဵင်ပိုၼ်ႉႁူၼ်ႈ ၼႂ်းႁေႃမွင်းငႅဝ်း ငႅဝ်းလႄႈ ၵမ်းၼႆႉႁေ မၼ်းၵေႃႈ ၵေႃႈမႃးၼွၼ်းၸဵၼ်းၸႃးလႄႈ ဢေႃႈ ၵူၼ်းၽၢၼ် ၵူၼ်းၽၢၼ် ၼႂ်းပၢၼ်ဝၼ်းၶိုၼ်း ဢၢႆႈၽၢၼ်ငိုၼ်းၵွတ်ႇ ၶဝ်ႈလေႃးၵိူဝ်ဢုၵ်ႉၸႃႇ ဢူဝ်း ၽၢၼ် ၽၢၼ်ၼႆႉ ဢၵျွင်းယၢပ်ႇၼႃႇ ယၢပ်ႇၼႅၼ်ႈပူၼ်ႉသဵင်ႈ တီႈဢမ်ႇသႃႇၸႂ်ႁဝ်း ဢၼ်ပိူၼ်ႈမီးငိုၼ်းတႄႉ ပိူၼ်ႈလႆႈလူႇပူႇၸေႃႇသွမ်းတေႃႇ ၸႃႇလသိင်ႇၵွင်ၵႅၼ်ႇမေႃႈပၼ်း လွၼ်ႉမႃးတူၺ်း 7 လိူၼ်ယူႇ 7 ဝၼ်းၼႆႉ သုတ်းမိူဝ်ႈၽုၵ်ႈယင်းဝၢတ်ႇဢူဝ်းၵွၼ်ႇ ဢၼ်ၵဝ်ၵူၼ်းၽၢၼ် ႁဵတ်းၵၢၼ်ၵူၼ်းယွၼ်း ၵေႃႈၶႃႈႁိူၼ်းပိူၼ်ႈၵေႃႈ ႁႃၶိုၼ်းတဵမ်ၵူႈဢိင် ၵဝ်ၼႆႉ ၵဝ်ဢၼ်ၼႆႉ ႁဵတ်းၼႆယူႇၵူႈမိူဝ်ႈ မီးၶိင်ႇတီႈၼူၼ်းတီႈသိူဝ်း ပေႃးမိူဝ်ႈၽုၵ်ႈလႆႈ လႆႈၵိၼ်ၶဝ်ႈသွမ်းတေႃႇၵေႃႈ ပျေႃႇယႃပူၼ်ႉသဵင်ႈ တီႈယၢမ်းၶိင်ႇၸႂ်မၢၼ်ယဝ်ႉ။ ပေႃးပိူၼ်ႈသမ်ႉပၼ်ၵဝ် ၸမ်ၶၢၼ်ၸႂ် သုတ်းတွၼ်းဢၢႆႈၵူၼ်းၽၢၼ်လႄႈ ယၢပ်ႇယၢၵ်ႈၵႂႃႇယဝ်ႉ။ ဢူဝ်း ပေႃးပိူၼ်ႈပၼ်ၵဝ်တႄႉၵႄႈ ပေႃးပိူၼ်ႈပၼ်ၵဝ်တႄႉ ၵဝ်တေၵႂႃႇယွၼ်းၵိၼ်ၼၼ်ႉၽႂ်ထႅင်ႈၼေႃႈ ၼေႃႈ။ ၵမ်းလႆႈႁဵတ်းၶႃႈႁိူၼ်းပိူၼ်ႈၶမ်ႈဝႃးၼႆႉ ၵမ်းလႆႈၵႂႃႇလုမ်းလႃးပၼ်ႁိူၼ်းပိူၼ်ႈ၊ ၵမ်းလႆႈၵႂႃႇတင်ႈၼိင်ႈတင်ႈလႃႉပၼ်ႁိူၼ်းပိူၼ်ႈ၊ ၵမ်းလႆႈပွၵ်ႈၶီႈမႃႉၶႃႈၶီႈဝူဝ်းပိူၼ်ႈ၊ ၵမ်းလႆႈလွႆးၶူဝ်းလွႆးလဵင်းပၼ်ပိူၼ်ႈ၊ ၵမ်းလႆႈၸပ်းၽိုၼ်းတႆႈၾႆးပၼ်ပိူၼ်ႈၼႆ ၵေႃႈတေႁဵတ်းၶႅၵ်ႇၽႂ် ၵေႃႈမႃးၶမ်ႈၼႆႉၼႆ ၵေႃႈမႃးပႄႉလၢႆးၵၢၼ်ၵဝ်ၼႆ ၵေႃႈမႃးၼွၼ်းပႂ်ႉၵၢင်တၢင်းၼႆ ပေႃးၼၢဝ်လုၵ်ႈၸဝ်ႈႁေႃၶမ်းၶဝ် သမ်ႉပၼ်ၵဝ်ၵိၼ်ဝႆႉၼႆ မႂ်းယဝ်ႉၼႆ ယဝ်ႉ တိူင်းမႅင်းဢႃႈ ဝႆႉၸႂ်ဢိုပ်းဢဝ် မိူဝ်ႈၼၼ်ႉၼႃႇ ၽုၵ်ႈတင်းဝၼ်းၼႆႉ ၶမ်ႈမႃးၶမ်ႈၽုၵ်ႈမႃး ၸင်ႇၵွႆႈၵႂႃႇႁႃႁဵတ်းၵၢၼ်ႁိူၼ်းပိူၼ်ႈ မိူဝ်ႈႁိုဝ်းၵေႃႈ မိူဝ်ႈႁိုဝ်းတေလႆႈၵိၼ်ဢေႃႈ ဝၼ်းၼႆႉလႄႈ ၼွၼ်းပႂ်ႉယဝ်ႉ ဢၢႆႈသဵင်ၵွင်ပိူၼ်ႈမေႃႈလႄႈ ႁေႃႁွင်ႈ ၶႆႇပဵတ်း ၶႆႇပဵတ်းလၢႆ ၶႆႇပဵတ်း ၶႆႇပဵတ်းလၢႆ ပဵတ်း ပဵတ်း ပဵတ်းလၢႆ ၵႆႇ ၵႆႇလၢႆၼႆႉဢေႃႈ။ ၶွင်ပိူၼ်ႈႁႂ်ႈၵွင်ပူႇတုပ်ႉလူးၼေႃႈ။ ပဵတ်း ပဵတ်းလၢႆ ၵႆႇ ၵႆႇ ၵႆႇလၢႆ ပဵတ်း ပဵတ်း ပဵတ်းလၢႆ ၶႂၢႆ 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 တူႇ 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 ဢဝ် သဵင်ၵႂၢမ်းပိူၼ်ႈႁူၼ် ၸိူင်ႉၼၼ်ဢေႃႈလႄႈ သဵင်ၵႂၢမ်းယၢင်းဝႃႈ သဵင်ၵႂၢမ်းယၢင်း ယွမ်းသိုပ်ႇပိူၼ်ႈၵွၼ်ႇၼေႃႈ။ သဵင်ၵႂၢမ်းပိူၼ်ႈၵေႃႈ ၸႃႉၼႆ သဵင်ဢွင်ႇ ၵႆႇပဵတ်း ၵႆႇပဵတ်းလၢႆ ၼႆႉ မွင်းမၼ်း ၵွင်ပဵၼ်တၢင်းမွင်းလူး ၵွင်မွင်းသိူဝ်းၼႆႉ ၵႆႇပဵတ်းလၢႆ သိပ်းသီႇၶႂၢႆ သီႇၶႂၢႆႁွင်ႇ သဵင်ၵႂၢမ်းႁွင်ႇ လၢႆ လၢႆ လၢႆ။ ဝေႃးၵႂၢႆးၶဝ်ႈသူၼ် ထူဝ်ႇပိုၼ်ႉ ၵဵဝ်ႇၵမ်လူႁဝ်း ဢၢႆမႃးပွႆးႁိုဝ်လႃႇ လႃႇ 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 တၢႆ ၸိပ်းႁၢႆ ၸိပ်းႁၢႆ ၸိပ်းႁၢႆ။ ဢူဝ်ႈ ပိူၼ်ႈမီးၵုသူဝ်ႇ ပိူၼ်ႈမူၼ်ႈ ပိူၼ်ႈပျေႃႇ ပိူၼ်ႈႁဵတ်းသမ်ႉတေႃႇ ပိူၼ်ႈႁဵတ်းၵၢပ်ႈ ပေႃးပၼ်လူင်ၵႂႃႇ သဵင်ႈၵၢင်ၶမ်ႈၵၢင်ၶိုၼ်းၼေႃႈ။ ၵဝ်ၼႆႉ မီးၸိူဝ်ႉ မီးၶိူဝ်း မီးငိုၼ်း မီးၶဝ်ႈ ၵူၼ်းထဝ်ႈၵဝ်ၵေႃႈ ၵႂႃႇမီးၵႃႈလႂ် ၵေႃႉၸွၵ်းၵေႃႉၸဵင်ႇၵေႃႈ ဢမ်ႇႁူႉ။ ၵဝ်သမ်ႉမႃးၼွၼ်း ဢူဝ်ႈ ၵႃႈၵႃႈၵႃႈဝၢင်းၵၢင်တၢင်း ဢၼ်ပေႃးဝႃႈ ၵၢမ်ႇလႄႈၵျၢမ်ႇ ဢၼ်ဝႃႈၼႆႉ ၵျၢမ်ႇၵေႃႈ ၵဝ်ၵႂႃႇၵျၢမ်ႇႁႂ်ႈၶႅၵ်ႇပိူၼ်ႈၵူၺ်း။ ၵၢမ်ႇၵဝ်ၼၼ်ႉ မၼ်းမီးၵႃႈလႂ်ၵေႃႈ ဢမ်ႇမီးယဝ်ႉ။ ပေႃးၵဝ်လႆႈၶဝ်ႈသွမ်းတေႃႇ ပေႃႈၵဝ်မီးလႂ်ၵေႃႈ လႆႈပၼ်ၵိၼ်ၽွင်ႈ၊ မႄႈၵဝ်မီးလႂ်ၵေႃႈ လႆႈပၼ်ၵိၼ်ၽွင်ႈ။ ၶဝ်ဝႃႈ ၼိုင်ႈၵွၼ်ႈ ဝႃႈတႄႉ ၼိုင်ႈပေႃးၵွၼ်ႈ ၼိုင်ႈၵွၼ်ႈၼႆႉ ပဵၼ်ၼိုင်ႈပိတ်း။ ပေႃႈၵဝ်ၵေႃႈ တေလႆႈၵိၼ်၊ မႄႈၵဝ်ၵေႃႈ တေလႆႈၵိၼ်။ ပေႃးၵဝ်လႆႈၵႂႃႇႁဵတ်းၵွၼ်ႈၶွင် ၵွၼ်ႈယႂ်ႇ ၽုၵ်ႈၼႆႉ ပႂ်ႉတင်းၶိုၼ်း။ မိူဝ်ႈလႅင်းမႃးယဝ်ႉ ၵမ်းၼႆႉ ၸုမ်းပီႈၶူၺ်လူင်ၶဝ်ၵေႃႈ လႆႈဢွၵ်ႇၵႂႃႇ၊ ၸုမ်းပီႈၼၢင်းတၢမ်း ၼၢင်းၸၢမ်ၶမ်း ၸၢမ်ငိုၼ်း ၸၢမ်သႅင် ၸၢမ်ပႅင်း ၸၢမ်လႅင်းၶဝ် လႆႈဢွၵ်ႇ လႆႈဢွၵ်ႇၵႂႃႇၵျွင်းလူး။ ၵမ်းၼႆႉ ၼၢင်းၸၢမ်ႁွမ်ဢွၵ်ႇမႃးယဝ်ႉ မၼ်းၼင်ႈပိုတ်ႇၵၢင်တၢင်း ၸၢမ်သင်ႇၸုမ်းလႂ်ၵေႃႈဢမ်ႇႁတ်း ၸၢမ်သင်ႇၸုမ်းလႂ်ၵေႃႈဢမ်ႇႁတ်း ၶဝ်ႈသွမ်းတေႃႇသူၸဝ်ႈမႃးၶႃႈၽွင်ႈၼႆၵေႃႈဢမ်ႇႁတ်း ၸၢမ်သင်ႇၸုမ်းလႂ်ၵေႃႈဢမ်ႇႁတ်းသင် ၼၢင်းၼႆႉ ပေႃႇၵႂႃႇၵမ်းၼႆႉ လႆပဵၼ်ၸုမ်းၼၢင်းပၢႆၶဝ် မၼ်းတမ်ႇႁတ်းလၢတ်ႈတေႃႇတႄႉ မၼ်းၸမ်တေလၢတ်ႈတေႃႇတႄႉ မၼ်းႁတ်း ႁတ်းသေတႃႉၵူၺ်းၵႃႈ ၵမ်းၼႆႉ ၼၢင်းလၢတ်ႈတေႃႇမၼ်းတင်း ဢေႃႈ မိူဝ်းၵျွင်းၶႃႈလႄႈပီႈ မိူဝ်းၵျွင်းၶႃႈလႄႈ သဵင်မွင်းသဵင်ၵွင် ပိူၼ်ႈပေႃးမူင်းယူမ်းယူမ်းၶႃႈ တၢင်းလူဝ်ႇတၢင်းတၢၼ်းၼႆႉ လီၸူမ်းၶႃႈဢေႃႈ မိူဝ်းၵျွင်းၶႃႈလႄႈပီႈဢိူၺ်း။ ဢေႃႈ ၶႃႈ ဢေႃႈၶႃႈ ၸဝ်ႈၼၢင်းဢိူၺ်း ၸဝ်ႈၼၢင်း ႁဝ်းၶႃႈၼႆႉ ၵၢမ်ႇလဵၵ်ႉမုၼ်ၽႅင်းၶႃႈ ၵၢမ်ႇလဵၵ်ႉမုၼ်ၽႅင်း ၸဝ်ႈၼၢင်းဢိူၺ်း ၶူဝ်းၵေႃႈယွၵ်းၼမ် ႁတ်းၵႂႃႇၵျွင်းၶႃႈ ဢမ်ႇႁတ်းၵႂႃႇၶႃႈ။ ဢေႃႈ ပီႈဢိူၺ်း ၶူဝ်းယွၵ်းၼႆႉ မိူဝ်းၵျွင်းၼႆႉ ပိူၼ်ႈမႂ် ပိူၼ်ႈမႂ်ၶႃႈ ဢၵျၢင်ႉယွၵ်းဝႆႉၵႂႃႇလႂ်ၵေႃႈ ပိူၼ်ႈမတ်ႉၶႃႈဢေႃႈ။ မိူဝ်းၶႃႈလႄႈ ပီႈ မိူဝ်းၵျွင်းၶႃႈလႄႈ မိူဝ်းသႃႇထုၸွမ်းၵၼ်ၵေႃႈ လီယူႇၶႃႈလူး။ ႁဝ်းၶႃႈ မိူဝ်းလူႇမိူဝ်းတၢၼ်းဢေႃႈ။ ဢၵျၢင်ႉယွၵ်းၼႆႉ ၵႂႃႇႁိူၼ်းၽႂ်ၵေႃႈ ပိူၼ်ႈမတ်ႉၶႃႈယဝ်ႉ။ ၶူဝ်းယွၵ်းၵႂႃႇႁိူၼ်းလႂ်ၵေႃႈ ပိူၼ်ႈဢီးလူၶႃႈ မႃးၶႃႈ ႁဝ်းမိူဝ်းသႃႇထု။ ဢေႃႈ တွင်းပၢၼ်ႇၶႃႈ တႃႇမိူဝ်းၵျွင်းဢၼ် တွင်းပၢၼ်ႇၶႃႈ ၸဝ်ႈၼၢင်းႁဝ်း။ ၵွႆးၵႃႈ ပေႃးၸၢင်ႈၼႃႈ ၸဝ်ႈၼၢင်းႁဝ်းၶဝ်လႄႈ မီးဢၶႅၼ်ႇမဵတ်ႉတႃႇ ႁၵ်ႉၶႃႈ တုၵ်ႉၵတႃႇၵူၼ်းၽၢၼ်ၵေႃႈ သွမ်းတေႃႇသူၸဝ်ႈ ပေႃးၸုၼ်ႉယဝ်ႉၼႆၵေႃႈ ယႃႇပေပႅတ်ႈတူၵ်းၼမ်ႉတူၵ်းၼွင် ယႃႇပႅတ်ႈၸွမ်းၵုမ်ႇၵွမ်ႈ ၸွမ်းငဝ်ႈ ယႃႇပေပႅတ်ႈပၼ်မူပၼ်မႃ ပၼ်ၵႃပၼ်ၵႆႇပၼ်ၼူၵ်ႉ သဵင်ႈသဵင်ႈ ၶႅၼ်းတေႃႈဢမ်ႇၼမ်ၵေႃႈ ၵွၼ်ႈၼိုင်ႈ ပိုင်ႈသူၸဝ်ႈ ၸႂ်ႉၵၼ်ၵေႃႈ ဢမ်ႇဝႃႈၶႃႈ ဢမ်ႇၸႂ်ႈမိူဝ်းၵျွင်းလႄႈ ၶႃႈၵေႃႈ ယုၵ်ႉမိုဝ်းသုတ်းၶႅၼ် ပႅၼ်မိုဝ်းသုတ်းသွၵ်ႇ ႁႂ်ႈလႆႈပႂ်ႉႁပ်ႉဢဝ် ၶဝ်ႈတႃႇၼသူၸဝ်ႈ ႁဝ်းပေႃးပဵၼ်တႃႇၼသႃႇမိ တႃႇၼလီ တႃႇၼမျၢတ်ႈ ဢၼ်ဝႃႈၼၼ်ႉ ၶႃႈယွၼ်းႁပ်ႉဢလူႇၶၢမ်ႇသူၸဝ်ႈ တႃႇၼသူၸဝ်ႈ မႃးလူႇပၼ်ၶႃႈၵမ်း ၶႃႈၶဝ်ႈသွမ်းတေႃႇႁေၵွၼ်ႈ သမ်ႉၽၵ်းဢွၼ်ႇႁေ ယိၼ်းဝႃႈတႄႉ ၽၵ်းမၼ်းၼိုင်ႈၵွၼ်ႈၼႃႇ ၵႆႇၼိုင်ႈတူဝ် ဝႃႈၼၼ်ၵေႃႈ ၶႃႈယိၼ်းပိူၼ်ႈဝႃႈယဝ်ႉလႄႈ ဢမ်ႇဝႃႈတူဝ်ၵေႃႈ ၵႂ်ႈၵေႃႈ ၶႃႈၸူမ်းဢႃႈ၊ ဢမ်ႇဝႃႈတင်းတူဝ်ႁူဝ်ဝႆႉၵေႃႈ ၶႃႈပေႃးလႆႈၵိၼ်ၵပ်းၶဝ်ႈၼႆၵေႃႈ ၶႃႈၸူမ်းယဝ်ႉ။ ၼမ်ႉၼူမ်း ဢမ်ႇဝႃႈတင်းၵပ်းတင်းဢႅပ်ႇ ၶႃႈလႃႈ ႁူမ်ႈဝႃႈမႃးပၼ်ၶႃႈၸေး ၼိၵ်ႉထိုင်ၼိၵ်ႉ ၼွၵ်ႈသွင်ၼွၵ်ႈဢွၼ်ႇ ႁေၸွၵ်းသွင်ၸွၵ်းဢွၼ်ႇၼႆၵေႃႈ ႁေဢိတ်းႁေဢီႈၵေႃႈ ၶႃႈၸူမ်းၼႃႇၶႃႈ ၸဝ်ႈၼၢင်းဢိူၺ်း။ ဢေႃႈ လႆႈဢေႃႈၶႃႈလူး ႁဝ်းၶႃႈတေ မိူဝ်းတူႇမိူဝ်းတၢၼ်းၵွၼ်ႇၶႃႈလႃႈ။ ပေႃးၼၼ် ႁဝ်းၶႃႈၸုၼ်ႉၵေႃႈ ၸင်ႇၵွႆႈဢဝ်မႃးပၼ်ပီႈၶႃႈၼႃႈ။ ပေႃးႁပ်ႉဢလူႇတႃႇၼႃႈႁဝ်းၶႃႈၵေႃႈ ၸူမ်းယဝ်ႉ။ ၼၢင်းၵေႃႈပူၼ်ႉၵႂႃႇပေ မၼ်းၵေႃႈ ဢူဝ်ႈ ၽိူဝ်ႇသိူဝ်ပိူၼ်ႈမီးသမ်ႉႁၢင်ႈလီ ၽိူဝ်ႇသိူဝ်ပိူၼ်ႈမီးသမ်ႉႁၢင်ႈလဝ်း။ ဢေႃႈ ၵဝ်ၼႆႉ ၽိူဝ်ႇသိူဝ်မီးႁၢင်ႈၶူဝ်းပွင်ၼႃႈပွင်လင် ဢေႃႈ ပေႃးပဵၼ်ၸွၵ်းပဵၼ်ၸႅၵ်းလူင်းဝႆႉၶိုၵ်ႉတႄႉ ဝူၼ်ႉဢွၵ်ႇမႃးၼႆႉ ၽိူဝ်ႇမိူဝ်းၵျွၵ်ႉဢႃႈ ပိူၼ်ႈမိူဝ်းလူႇမိူဝ်းတၢၼ်းၼေႃႈ။ ၵူၼ်းၼႂ်းလေႃးၵႃႉႁဝ်းၼႆႉ မၼ်းဝႃႈၵူႈပွၵ်ႈဝႆႉ မိူဝ်ႈလဵဝ်ၵေႃႈပဵၼ်ၼၼ် မၼ်းဝႃႈမိူဝ်ႈလဵဝ်ၵေႃႈ မိူဝ်ႈၵူႈပွၵ်ႈပဵၼ်ၼၼ် ပေႃးၵႂႃႇႁႃတၢင်းလီ သမ်ႉဢွၼ်ၵၼ်ၵႂႃႇ ဢမ်ႇပေႃးမႅၼ်ႈမိူဝ်ႈမႅၼ်ႈပၢၼ်ၼေႃႈ။ ပေႃးမႃးႁႃတီႈလိူတ်ႇတီႈမႆႈ တီႈႁွင်ႉတီႈႁႆႈ သမ်ႉႁိမ်ၵၼ်မႃးၼေႃႈ။ ပေႃးၵႂႃႇႁႃတီႈၵတ်းတီႈယဵၼ် ဝႃႈၼႆတႄႉ သမ်ႉၵႂႃႇလွႆးလွႆး သမ်ႉၼၢၼ်းၽႅဝ်ၼေႃႈ။ တူၺ်းဢဝ်ၵူၼ်းၵႂႃႇၵျွင်းၼႃႇၵႃႈ တူၺ်းဢဝ်ၵူၼ်းၵႂႃႇၵျွင်း ၵူၼ်းၵႂႃႇၵျွင်းၼႆႉ ၵႂႃႇႁႃတီႈၵတ်းတီႈယဵၼ်ၼႃႇ ၵႂႃႇတီႈလီ ၵႂႃႇတီႈလီတီႈမျၢတ်ႈ ၵႂႃႇတီႈသိၼ်တီႈထမ်းဢႃႈ သမ်ႉၵႂႃႇလွႆးလွႆး ၵမ်းၵေႃႉသွင်ၵေႃႉ ၵမ်းၵေႃႉသွင်ၵေႃႉ ပႆဝဵၼ်းသဵင်ႈႁႃႉ ၵမ်းၵမ်းတူၺ်းတၢင်းတႂ်ႈ ပႆဝဵၼ်းသဵင်ႈႁႃႉ ၵမ်းၵမ်းပႆဝဵၼ်းသဵင်ႈႁႃႉ ပူႇပၼ်ႇတၵႃႇ ပေႃးပဵၼ်ၼိုင်ႈထၢမ်မၼ်းၼေႃႈ ပေႃးၵႂႃႇႁႃတၢင်းလီ ပေႃးဝႃႈမႃးႁႃတၢင်းၶီ မႃးတီႈႁွင်ႉတီႈႁႆႈ မႃးတီႈပွင်ႉတီႈထႃႉ မႃးတီႈတေႃးသမေႃးႁ ပေႃးၼႆတႄႉ ဢမ်ႇလူဝ်ႇဝႃႈသင်ဢႃႈ ပိုၼ်း ပိုၼ်း ၵမ်းလဵဝ် ၵမ်းၼႆႉ ၼၢင်းၼႆႉ ၶဝ်ႈသွမ်းတေႃႇၵွၼ်ႈၼႆႉ ႁွပ်ႇလူင်းမႃး လူဝ်ႇဢဝ်လူင်းမႃး မိူဝ်းယဝ်ႉ ပေႃးလႆႈၵေႃႈ ဢမ်ႇလူဝ်ႇဝႃႈသင် ပိုၼ်း ပိုၼ်းၵေႃႈ မႃးတေႃႇၶဝ်ႈသွမ်းတေႃႇၼၢင်းၵေႃႈ သိတူၵ်းပႅတ်ႈၼႂ်းဝၢင်းၵျွင်းပႅတ်ႈယဝ်ႉ ၵမ်းၼႆႉ ဢဝ်တူၵ်းပႅတ်ႈယဝ်ႉ ဢဝ်ၵုမ်ႇမူတ်းဢွင်ႇ ဢေႃႈ ၵူၼ်းဢိူၺ်း ၵူၼ်း တုၵ်ႉၶ ပေႃးမႃးႁႃတၢင်းလီမႃးလွႆးလွႆး ပေႃးဝႃႈ မိူဝ်းႁႃတီႈႁွင်ႉတီႈႁႆႈ တီႈလိူတ်ႇတီႈမႆႈ တီႈပွင်ႉတီႈထၢတ်ႈ တီႈတေႃးသ မေႃးႁ ဢွင်ႇၽွမ်ႉ ႁိမ်မၼ်းမိူဝ်း ပေႃးလိုမ်းသႃႇလိုမ်းပဵတ်ႈ ပေႃးလိုမ်းၵွၵ်းလိုမ်းဝၢၼ်ႇ။ ဢေႃႈ ၼႆႉ မႃးတူၵ်းၶဝ်ႈသွမ်းတေႃႇ တီႈမိူဝ်းလူႇတုၵ်ႉၵတႃႇ ဢဝ်တူၵ်းႁၢႆပဵတ်ႈႁိုဝ်ၼႆႉ ဢဝ်တူၵ်း ၼူၵ်ႉၵူမ်ႇၼူၵ်ႉလိၼ် မိူဝ်းတီႈၸၢင်ႈၵိၼ်ၵေႃႈဢမ်ႇၸႂ်ႈ ဢဝ်မိူဝ်းဝႃႈၼႆ ဢမ်ႇလႆႈမႃး ပႅတ်ႈယဝ်ႉလူး။ မႃး ၸုမ်းလႂ်ပူၼ်ႉၵႂႃႇ ပူၼ်ႉၵႂႃႇၵေႃႈ ပႆႇၸႂ်ႈၼၢင်းၼၼ်ႉ ၽိူဝ်ႇၼၢင်းပေႃႉမႃးၼႆၵေႃႈ ဢလွင်းလၵ်ႉဢဝ်ထူင်ဢွၼ်ႇမႃး ပၢၵ်ႇပိူဝ်ႈၼႆ ယိၼ်းဝႃႈ ႁူဝ်ၵွၼ်ႇယႂ်ႇၼႃႇၼႆ လုင်းၼေႃႈ ပၢၵ်ႇပိူဝ်ႈၼႆ တွင်းပၢၼ်ႇၶႃႈ ၵၼ်ႇတေႃးၶႃႈ ပီႈတုၵ်ႉၵတႃႇၸၢႆးၽၢၼ်ဢိူၺ်း။ ၵွပ်ႈပိူဝ်ႈၵူၼ်းၼႆႉ ႁိမ်ၵၼ်မႃးႁိူၼ်းမႃးယေး ၵႅၼ်ႇၶျုၵ်ႈမႃး ၵႅၼ်ႇဝၼ်းပၢၼ်လႄႈ တူႉမွၵ်ႇၶဝ်ႈသွမ်းတေႃႇၶႃႈႁေယဝ်ႉယဝ်ႉ။ တူၵ်းသေၼိူဝ်လိၼ်ဝၢင်းၵျွင်း ဢမ်ႇပေႃးၵႂၢင်ႈလၢႆၽဝ်ႇ ၵုမ်ႇပဵၼ်မုတ်ႉၽုၼ်ႇမုၵ်ႉ ဒၢင်ႇဝႃႈမၼ်းၵဝ်ႇမီးလိၼ်။ တွင်းပၢၼ်ႇၸဝ်ႈၵၼ်ႇတေႃးၸဝ်ႈၵွၼ်ႇၶႃႈ ၵွႆးၵႃႈၶႃႈဢမ်ႇလႆႈသင်မႃး တွင်းပၢၼ်ႇၶုၼ်ႁဝ်းၵႅၼ်ႇလႃးလႃးၵွၼ်ႇၶႃႈ။ ဢေႃႈ တွင်းပၢၼ်ႇၵွၼ်ႇပီႈဢိူၺ်း ၵၼ်ႇတေႃးၸဝ်ႈဢႃႈ။ ၵူၼ်းႁဝ်းၼႆႉ ပေႃးၵႂႃႇႁႃတၢင်းလီၵႂႃႇလွႆးလွႆးၶႃႈဢေႃႈ။ ပေႃးလူင်းမႃးႁႃတၢင်းၸႃႉ ဢၢႆႈၶႂ်ႈမႃးႁႃႁိူၼ်းႁႃယေး မႃးႁႃပွင်ႉႁႃထႃႉ မႃးႁႃလုၵ်ႈႁႃလၢင်း မႃးႁႃႁွင်ႉႁႃႁႆႈ မႃးမႆႈႁႃလိူတ်ႇၵွႆး မႃးတီႈၵိူတ်ႇတီႈပဵၼ်ၵွႆးၶႃႈ။ ႁိမ်ၵၼ်လူင်းၵျွင်းမႃး သမ်ႉပေႃးလိုမ်းသႃႇလိုမ်းပဵတ်ႈၶႃႈယဝ်ႉ။ လႄႈမႃးၽႂ်ၶႃႈလႄႈ ဢဝ်ၶဝ်ႈသွမ်းတေႃႇၶႃႈ တူၵ်းလိၼ်ၼႃႇ ပိမ်ႇလႆႈၵိၼ်ၶႃႈယဝ်ႉ။ ၸႂ်ႈၶႃႈ ၸဝ်ႈၼၢင်းဢိူၺ်း တႃႇၼႂ်ၼႆႉၼၼ်ႉ ၸဝ်ႈၼၢင်း ဢူၺ်း ၸႂ်လီလႄႈ ပေႃးမိူဝ်းၽႅဝ်ႁၢင်ႈၽႅဝ်ႁေႃၵေႃႈ ၶဝ်ႈၵိၼ်သဵင်ႈ ၽၵ်းၵိၼ်သဵင်ႈၼႆၼၼ်ႉ ၶဝ်ႈသၢၵ်ႈၽၵ်းသွႆးၼၼ်ႉ ၶႅၼ်းတေႃႈႁေႃႇမႃးၸွၵ်းမႃးပၼ်ၶႃႈဢိတ်းၶႃႈလႃႈ ၶႃႈပိူဝ်ႈၵိၼ်ယဝ်ႉၶႃႈယဝ်ႉ။ ဢေႃႈ ဢမ်ႇပဵၼ်ၶႃႈ ၶႃႈမိူဝ်းၵွၼ်ႇၶႃႈ ၶႃႈပေႃးဝႃႈၵိၼ်သဵင်ႈၼႆၵေႃႈ ၶႃႈတေမႃးလူႇပီႈဢဝ်ၶႃႈလႃႈ ဝႃႈၼႆမႂ်ႇ။ ၶဝ်ႈဝၢင်းႁေႃမိူဝ်း ပေႃးၶဝ်ႈဝၢင်းႁေႃမိူဝ်း ပီႈၼၢင်းႁူၵ်းၼေႃႇၼႆႉ ၸႂ်လမ်မႃးလူး။ ႁိုဝ်ဢေႈ ယင်းၶႃႈပီႈၼၢင်း ၵူၼ်းတင်းမိူင်း ႁဵတ်းသင်မႃးသမ်ႉၵႂႃႇၵဝ်းဢၢႆႈတုၵ်ႉၵတႃႇ မႂ်းၵႂႃႇလၢတ်ႈတေႃႇဢၢႆႈၶူဝ်းယွၵ်း ဢၢႆႈၽႃႉပွၵ်ႈၶူဝ်းၽၢၼ် ဢၢႆႈၽႃႉပွၵ်ႈၵူၼ်းၽၢၼ် ဢၢႆႈႁဵတ်းၵၢၼ်ႁႂ်ႈၶႅၵ်ႇပိူၼ်ႈၶိုၼ်းႁႃ ၼိုင်ႈႁိူၼ်းႁႃၶိုၼ်း။ ဢေႃႈ ၶႃႈလၢတ်ႈတေႃႇမၼ်းၼႆႉ ဢမ်ႇၸႂ်ႈဝႃႈလၢတ်ႈတေႃႇၶိူဝ်းၶႃႈလူး။ ၵွပ်ႈပိူဝ်ႈမိူဝ်ႈၵႂႃႇၵေႃႈ မၼ်းယွၼ်းၵိၼ်ၶဝ်ႈသွမ်းတေႃႇ မိူဝ်ႈမႃးၵေႃႈ ၶႃႈဢဝ်တူၵ်းႁၢႆယဝ်ႉ ဢဝ်တူၵ်းလိၼ်ယဝ်ႉ ၵွပ်ႈပိူဝ်ႈၼႆလႄႈ မၼ်းၸၢင်ႈၵိၼ်ၶမ်ႈဢဝ်မႃး ၶႃႈဢဝ်မႃးလၢတ်ႈလွင်ႈတၢင်းသေၼႆၵေႃႈ ၶႃႈလူင်ပီႈၼၢင်းဢိူၺ်း။ ႁႃး ဢမ်ႇၸႂ်ႈမႃး တင်းလၢတ်ႈတင်းယုမ်ႉယူႇ။ မၼ်းၵေႃႈယုမ်ႉတေႃႇမၼ်း မၼ်းၵေႃႈယုမ်ႉတေႃႇမၼ်း။ ၵေႃႈထၢင်ႇပိူၼ်ႈႁၼ်ၼႃႇ တႃဝွတ်ႈၸႂ် မႃးၶႂ်ႈၺႃးမႅပ်ႈမႂ်းႁႃႉ မႂ်းဝႃႈ မႂ်းၵႂႃႇၶၢမ်ႇသိၼ်ႁႃႈမႃးၵေႃႈ မႂ်းတေၺႃးသိၼ်ႁႃႈထႅင်ႈဢိူဝ်ႈ။ သိၼ်ႁႃႈႁဝ်းၼႆႉ မိူၼ်ၼင်ႇၶၢမ်ႇၵႃႈၵျွင်းမႂ်း။ ၵမ်းၼႆႉပဵၼ်သိၼ်သိပ်းဢိူဝ်ႈ ပေႃးသွင်ၽၢႆႇမႂ်းႁူႉ ႁူႉမႂ်းႁိုဝ်။ ၵဝ်ပပ်ႉမႂ်းပပ်ႉ ပီႈၼၢင်းႁူၵ်းၵေႃႉ ႁမ်ႉႁူၵ်းၵမ်း။ ၶမ်းပၼ်မၼ်းၸဵပ်းၸဵပ်းဢေႈ။ ၵႄႇၼပ်ႉၼိူဝ်မႂ်း ပီႈၶူၺ်သူၸိူဝ်းၼႆႉၵေႃႈ တိုၼ်းၵႄႇၼပ်ႉႁႂ်ႈၵေႃႉမႂ်းထၢင်ႇႁႃႉလႆႈ။ ႁဝ်းမိူဝ်းလၢတ်ႈဢူႈႁဝ်းၵွၼ်ႇမႂ်း။ ပတ်ႉဢွင်ႇၶိုၼ်ႈမႃးၵမ်းၼႆႉ ၽႂ်ၵေႃႈဢမ်ႇၵႄႇၼပ်ႉဢေႃႈ။ ပေႃးၶႃႈ ယၢင်ႇဢေႈ လူႇတၢၼ်းယဝ်ႉ မိူဝ်ႈၼႆႉယဝ်ႉႁိုဝ်။ ဢေႃႈ ယဝ်ႉတႄႉယဝ်ႉၶႃႈဢေႃႈ။ ၵွႆးၵႃႈ ၵႂၢမ်းထူဝ်းပိူၼ်ႈဝႃႈ ယႃႉဝူဝ်းတင်းတူဝ် ၽႂ်ႁၵ်ႉၵႃႈႁၢင် ယႃႉၵၢင်တင်းတူဝ် ၽႂ်ႁၵ်ႉၵႃႈၵႅတ်ႇ။ ဢၼ်လူႇတႄႉမႅၵ်ႈတႄႉမႅၵ်ႈဢေႃႈၶႃႈ။ သင်ဝႃႈ ဢီႇၼၢင်းႁဝ်း ဢီႇပၢႆႁဝ်း ဢီႇၸၢမ်ႁွမ်ၼႆႉ ဢမ်ႇမႃးဢဝ်တႅင်ႉ ဢဝ်ၵႅင်း ဢဝ်မႅင်းပႅတ်ႈပၢႆတႄႉ ၵျႃႉသုၸၢတ်ႈၶႃႈယဝ်ႉ။ မၼ်းပဵၼ်ႁိုဝ်ၼၼ်ႉ။ မိူဝ်ႈၵႂႃႇမိူဝ်ႈမႃး ၺႃးတုၵ်ႉၵတႃႇၼႂ်းၵႆၶႃႈဢေႃႈ။ လၢတ်ႈတေႃႇၵၼ် ဢုပ်ႇၵၼ်ၵဝ်းၵၼ်။ ဢၼ်ၼႆႉ ၸွင်ႇလီလီႁဵတ်းၶႃႈ။ ႁဝ်းၶႃႈၸိူဝ်းယႂ်ႇၶိူဝ်းလူင်ၶႃႈလူင် လွင်ႈတူၺ်းၵွႆပၢႆဝၢႆးမႃးၼႆႉ ၺႃးတုၵ်ႉၵတႃႇ ၼွၼ်းပႂ်ႉၵၢင်တၢင်းၵၢင်ၶိုၼ်းၶႃႈယဝ်ႉ။ ၽႂ်တေၼွၼ်းပေႃးယဝ်ႉ ဢူဝ်ႈလူဝ်ႇၶႃႈလူး ႁိမ်းတၢင်းၼၼ်ႉ။ လႄႈတူၺ်းၼႃႈၽၢၵ်ႇ ႁိမ်းၵႅမ်ပေႃးပဵၼ်လိၼ်လၢႆလၢႆ ၼႆႉ ၵွႆပၢႆဝၢႆးမႃး မႃးဢုပ်ႇၵၼ်ၵဝ်းၵၼ်ၼႆႉ ႁဝ်းၶႃႈဢမ်ႇၵႄႇၼပ်ႉၼႆႉ ဢၢပ်ႈပၼ်ၽႃႇမိုဝ်းၵေႃႈ ၵမ်းၵမ်းၶႃႈ မိူဝ်ႈၵႆႈၼႆႉ။ ၼႆႉတေထၢမ်တူၺ်းၶႃႈလႄႈ တီႈဝႃႈႁဝ်းၶႃႈ လုၵ်ႈယိင်းဝႃႈၵွႆးၵေႃႈ ပီႈၶူၺ်ၶဝ်ၸိူဝ်းၼႆႉ ဢမ်ႇပေႃးၵႄႇၼပ်ႉ ၶဝ်ဝႃႈၼႆ။ ပေႃးထၢမ်တူၺ်းၶႃႈလူး။ ႁိူဝ်ႉ ဢၢႆႈၶူၺ်လူင် ၸွင်ႇၵႄႇၼပ်ႉႁိုဝ်။ လုၵ်ႈယိင်းႁဝ်း ၵေႃႉပၢႆၼႆႉ ၵႂႃႇလၢတ်ႈတေႃႇဢၢႆႈတုၵ်ႉၵတႃႇၼႆႉ သူသၽေႃးပဵၼ်ႁိုဝ်။ ပေႃးၸႂ်ဝႃႈတႄႉ ဢမ်ႇပေႃးၵႄႇၼပ်ႉႁႃႉ။ မၼ်းတၼ်းပဵၼ်ႁႃႉၼႃႇၸဝ်ႈဢိူၺ်း။ ၵွင်ႉၽၢၼ်ပဵၼ်ၼၼ်ႉၵေႃႈ လၢတ်ႈတေႃႇၶႃႈၼႆႉ မၼ်းၸႂ်ႈမဵဝ်းႁႃႉၼႃႇ။ လီလၢတ်ႈတေႃႇၶႃႈမဵဝ်းၼႆႉ မဵဝ်းၽၢၼ်ၼႃႇ ႁူဝ်ၵူဝ်ၸပ်းၽၢၼ်ၶဝ်ၶႃႈ။ ဢၢႆႈၶူၺ်လူင်ၵေႃႈ လႆႈဢမ်ႇၵႄႇၼပ်ႉယဝ်ႉၼေႃႈ။ ဢၢႆႈၶူၺ်တႃႇမႃးလူး တွင်ႈၵႄႇၼပ်ႉႁိုဝ်။ ၶဝ်ၶႅၼ်းၵႄႇၼပ်ႉဢိတ်းႁႃႉ။ လွင်ႈၵႄႇၼပ်ႉလႆႈ 3 ပီၵေႃႈ တိုၼ်းမီးႁႃႉ။ ၶႃႈၸႂ်လမ်ၵႄႇႁႃႉ။ ဢၢႆႈၶူၺ်တႃႇလူး တွင်ႈၵႄႇၼပ်ႉႁိုဝ်။ ဢေႃႈ ၶဝ်တႄႉ ဢမ်ႇၸၢင်ႈဝႃႈၶႃႈ။ သူပ်းလႄႈ ႁႃႉ သူပ်းလႄႈ ပၢၵ်ႇမၢၵ်ႇလႄႈ ၵိူဝ်ႁႃႉၼေႃႈ။ မၼ်းၸၢင်ႈဝႃႈၶႃႈ။ လၢတ်ႈတေႃႇၵေႃႈ မၼ်းၸပ်းမႃး လၢတ်ႈတေႃႇၵေႃႈ မၼ်းၸပ်းဝႃႈၶႃႈ။ ၶဝ်တႄႉ ဢမ်ႇၸၢင်ႈဝႃႈၶႃႈ။ ၸႂ်ႈႁိုဝ်။ ဝႃႈတႄႉ ဢၼ်ဝႃႈတႄႉၼႆၼေႃႈ ဝႃႈယဝ်ႉၼေႃႈ။ ဢူဝ်ႈ ဝႃႈတႄႉႁႃႉ။ ႁိူၺ်း ဢမၢတ်ႈလူင် ဢေႃႈ ႁိုဝ်ႁႃႉၸဝ်ႈ ၵႂႃႇလူး ၵႂႃႇလိုဝ်ႈပေႇလူး။ သူထီႇသူဢမ်ႇၵဵၼ်ၼပ်ႉလူး ပႆႁၢင်ႈ ပီႈၼၢင်းႁဝ်းၵေႃႈ ဢမ်ႇၵဵၼ်ၼပ်ႉၵေႃႈ လိုပ်ႈလႄႈ။ ဢိူဝ်ႈ ၸႂ်ႈႁိုဝ်။ ၵႂႃႇမႃးလူး ၵႂႃႇလိုပ်ႈပႅတ်ႈလႄႈ။ ဢေႃႈ လႅၼ်ႈၵႂႃႇ။ ႁိူၺ်း ၸဝ်ႈၼၢင်းဢွၼ်ႇ ၸဝ်ႈၼၢင်းဢွၼ်ႇ။ ဢေႃႈ ယၢင်ႇၶႃႈ ၸဝ်ႈပူႇမႃးလူင်။ ၵႂႃႇလႄႈ ၵႂႃႇလႄႈ ၸဝ်ႈႁေႃၶမ်း လိုပ်ႈပႅတ်ႈဝႃႈၼႆ တေလႆႈၵႂႃႇဝႆးဝႆးဝႃႈ။ ၶိုၵ်ႉၶႃႈ ၵႂႃႇတၢင်းလႂ်ၶႃႈ။ ဢိူဝ်ႈ ၵႂႃႇမိူဝ်းထၢမ်တူၺ်းလႄႈ ၵႂႃႇလႂ်ၵေႃႈ။ လႅၼ်ႈဢွၵ်ႇမႃး ပေႃႈ ၶိူဝ်းလုၵ်ႈယိင်းဢွၼ်ႇ ၵႂႃႇလႂ်ပေႃႈ။ ၵႂႃႇလႂ် ၵႂႃႇဢၢႆႈတုၵ်ႉၵတႃႇ ႁဵတ်းၽူဝ်မႂ်း။ ၵႂႃႇဢၢႆႈၽႃႉပွၵ်ႉ ႁဵတ်းၽူဝ်မႂ်း၊ ဢၢႆႈၶူဝ်းယွၵ်း ႁဵတ်းၽူဝ်မႂ်း။ လိူဝ်ဢၢႆႈၼၼ်ႉ မႃးဢမ်ႇလႆႈၽႂ်။ ပေႃးၵေႃႈလႆႈၵွႆၸႂ်ဝႃႈ ပႅတ်ႈဢိူဝ်ႈ ပျႃးဢၢႆႈၼၼ်ႉ။ မႂ်းလႆႈဢဝ်ဢိူဝ်ႈ ပီႈၼၢင်းသူဢမ်ႇၵိၼ်ၼႃႈ ပေႃးလုၵ်ႉတေၵႂႃႇလႆႈဢဝ်ဢိူဝ်ႈ။ ဢႃးလူဝ်း မႂ်းလႆႈႁၵ်းပိၵ်ႇတၢင်းတႃ ႁၵ်းၶၢတ်ႇတၢင်းၼႃႈ ဢႃးလူဝ်း။ ၵူၼ်းတၢင်းမိူင်းမႂ်း ၵဵဝ်ႇၵူၼ်းၽၢၼ်မႃးၵေႃႈ ပေႃႈဢိူၺ်း ပေႃႈ လုၵ်ႈယိင်းၵဵဝ်ႇၵေႃႈ ပႆႇဝႃႈၶႃႈလူင် ယဝ်ႉ ယိင်းၶဝ်တၢင်ႇသွမ်းလႄႈ မိူဝ်ႈၶႃႈမႃးတႄႉ မိူဝ်ႈၶႃႈပွၵ်ႈၵျွင်းမႃး ဢၼ်ဢဝ်မႃးပၼ်မၼ်းလႄႈ ၶႃႈသမ်ႉမႃးတူၵ်းၼိူဝ်လိၼ်ၼႆႉ မၼ်းၸၢင်ႈၵိၼ်ၼႆ ၶႃႈၶိုၼ်းမႃးဝွၵ်ႇဝႆႉၶႃႈလူင်ပေႃႈဢိူၺ်း။ မိူဝ်ႈၵႂႃႇၵေႃႈ မၼ်းသင်ႇၶိူဝ်းတၢင်းၵိၼ်ဝႆႉၶႃႈလူင်ပေႃႈဢိူၺ်း။ ဢိူဝ်ႈ ပိူၼ်ႈၵိၼ်ၼမ်ႉယဝ်ႉ ဝႃႈႁိုဝ်ၵေႃႈယဝ်ႉဢိူဝ်ႈ။ ပေႃးမႃးၶိုၼ်းလႃႇၵႃႈၼႆႉၵေႃႈ ၵႂႃႇၵေႃႈယဝ်ႉဢိူဝ်ႈ။ ၸွႆႈပိူၼ်ႈၵိၼ်ၼမ်ႉယဝ်ႉၵေႃႈ ဢႃႈ ပၼ်မၼ်းၼၼ်ႉလႄႈ ၵႂႃႇ။ မႃးဢဝ်ဢၢႆႈၼၼ်ႉလႄႈၵေႃႈ ၽၼ်းၶေႃးမၼ်းတၢႆဝႆႉလူး လပ်းယူႇၼိူဝ်ၶေႃးယူႇတႂ်ႈ။ ၵႂႃႇၵမ်းလဵဝ်ၼႃႇ။ ၼၢင်းၵေႃႈ ဢမ်ႇၸႂ်ႈၵေႃႈ မႆႈၵၼ်လႄႈ လူင်းႁေႃၵႂႃႇ ပႆႇလူင်းၵႂႃႇ မႆႈၵႂႃႇၺႃးမၼ်း မၼ်းၵေႃႈ လၵ်ႉဢဝ်ထူင်ဢွၼ်ႇမႃးၵီႈထႅင်ႈ သမ်ႉႁၼ်မိုဝ်းပဝ်ႇဝႆႉ။ ႁိုဝ်လႃႇ ၼၢင်းဢိူၺ်း ႁိုဝ်လႃႇ ၼၢင်းဢိူၺ်း မိူဝ်ႈၵၼ်ၼိူဝ်ပႂ်ႉမွင်းၵိၼ်ယူႇၼေႃႈ ၽိူဝ်ႇလေႃႈလူင်းမႃးၵေႃႈ သမ်ႉမီးမိုဝ်းလႄႈပဝ်ႇလၢႆၵူၺ်းလႃႇ။ မိူဝ်ႈၵႂႃႇၵျွင်း ပႂ်ႉမွင်းယိင်ႈ ဢမ်ႇသင်ႇတေႃႇ ၽိူဝ်ႇပေႃႇလူင်းမႃး ႁဵတ်းဝႃႈ ၶဝ်ႈသွမ်းတေႃႇတူၵ်းလိၼ်ဝႃႈ။ ၵမ်းလႂ်ၵမ်းလႂ်ၵိၼ်လႃႇ ၸဝ်ႈၼၢင်းဢိူၺ်း။ ဢေႃႈ ပီႈဢိူၺ်း ပီႈ ၶႃႈဢမ်ႇၸၢင်ႈလၢတ်ႈယဝ်ႉ ဢပျၢတ်ႈဢၵျွင်း ယႃႇမီးၼႆ ၼႄပၼ်ၶုၼ်ႁဝ်း ၵႂႃႇတဵဝ်းၵႆလႆႈၸႅင်ႈလူးၵွၼ်ႇ။ ဢေႃႈ ၶႂ်ႈလႆႈၼႃႇ ၼႄၵႂႃႇၶၢဝ်းယၢမ်းၵႆၵႆၶႃႈ ပီႈဢိူၺ်း။ ဢိူဝ်ႈ ၼၢင်း ၸဝ်ႈၼၢင်းၼႆႉ ဝႃႈႁိုဝ်ၼႆ ၶၢဝ်းယၢမ်းၵႆၼႆႉ ယွၼ်းၵိၼ်သွင်ၵမ်းလႄႈ ၵိၼ်ယဝ်ႉလူးၼႆႉ။ ပေႃးလူးၼႆႉ ၵူၼ်းၽၢၼ်ၼႆႉ ၵမ်းၼႆႉ ဢမ်ႇၽၢၼ်ၶႃႈယဝ်ႉ ပီႈဢိူၺ်း ပီႈ ဢမ်ႇၽၢၼ် လဵဝ်သင်မီး ၸုၺ်းၶဝ် ပေႃးဢမ်ႇလႆႈၵိၼ်ထႅင်ႈ။ ဢမ်ႇၸႂ်ႈၶႃႈၼႃႈ၊ ၶႃႈမႃးလၢတ်ႈတေႃႇပီႈၼႃႈ ၵႆႇမိူဝ်းၵျွင်း လုၵ်ႉၵျွင်းမႃးလၢတ်ႈတေႃႇႁႂ်ႈလႆႈ ၶဝ်ႈဝၢင်းႁူဝ်မိူဝ်း။ ၵမ်းၼႆႉ ပီႈၼၢင်းၶဝ် ႁူၵ်းၵေႃႉႁူၵ်းၼေႃႇ ၸႂ်ဢမ်ႇပျေႃႇ ၽႃႇမိူဝ်းဝတ်ႉၼႃႈၶႃႈ ၵေႃႉၵမ်းၵမ်း။ ၶဝ်သမ်ႉမိူဝ်းလဝ်ႈ ပေႃႈၶမ်း ယႅမ်ႉၵဵၼ်ၼပ်ႉၼိူဝ်ၶႃႈ၊ ပေႃးသမ်ႉဝႃႈ လိုပ်ႈၶႃႈပႅတ်ႈၶႃႈဝႃႈၼႆ ႁႂ်ႈလႅၼ်ႈၸွမ်းပီႈဢဝ်ၶဝ် ႁႂ်ႈလႅၼ်ႈၸွမ်းပီႈဢဝ်ၶဝ် ႁႂ်ႈပီႈဢဝ်ၶႂ်ႈႁဵတ်းမေးၶႃႈဝႃႈ ပီႈဢိူၺ်း ပီႈ ဢႃႈလႃႈ မႃးဢဝ် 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 ၵမ်းၸဝ်ႈဢီႈသင် ၵႃႈပဵၼ်မႄႈယိင်း မႄႈႁၢင်ႈ မႄႈသၢဝ် ၼႂ်းမဵဝ်းၼႂ်းဝဵင်း ၼမ်ၵႃႈ တွင်းငၢႆႈငၢႆႈ ၸႂ်ႈမီးမႆႈၼမ်ၵႃႈ ၵေႃႈယၢမ်ႈဢဝ်ႁေၵေႃႈ လုၵ်ႈယိင်းၸဝ်ႈၶမ်း ၵေႃႈသမ်ႉၵႂႃႇမူၵ်း ၵႃႈဢမေႇရိၵႃႇ ႁၵ်ႉၵႂႃႇပႅင်းၵေႃႈ မႃးၸၢင်ႈႁၵ်ႉၵႂႃႇပႅင်း သင်သေယိင်းၶဝ်သွမ်းတူဝ် ယၢမ်ႈဢဝ်ပၼ်လႆႈမေႃႈ။ ၼၼ်ႉတႄႉ သုတ်းတီႈမၼ်းတူၵ်းလိၼ် တေၵိၼ်ၶႃႈၵေႃႈ ဢမ်ႇဢဝ်မႃး။ ၽိူဝ်ႇမိူဝ်းၵႃႈႁေႃ ယၢမ်ႈပႆႇတၼ်းထုၵ်ႇတီႈၶဝ်ႈတီႈၽၵ်းပိူၼ်ႈ လႃႇလႃႇႁေႃႈႁေႃႈၶႃႈလႄႈ ၶႃႈၵေႃႈတၼ်းလူင်းမႃးပႅတ်ႈယဝ်ႉၶႃႈ ဢမ်ႇလႆႈမႃးၶႃႈၼႃႈ ပီႈဢိူၺ်း။ ပႃးတၢင်းၶႃႈ ၶႃႈယဝ်ႉ ၼၼ်ႉၼႆႉ ၶႃႈလႆႈၵႂႃႇၸွမ်းပီႈဢဝ်ၵွၼ်ႇဢေႃႈ။ ႁိူဝ်ႉ ၵႂႃႇၸွမ်းၵဝ်ၺႃးႁင် ႁိူၼ်းၵေႃႈမီးလင် တီႈယူႇၵေႃႈမီးတီႈ ၵေႃႈမီးႁိူၼ်း ၵေႃႈမီးယေး ၵေႃႈမီးၼႃႇ ထႃႇၼဢုၵ်ႉၸႃႇပိတ်ႉၸေးႁင် ၽၢၼ်ၸွင်ႇဝႃႈ ၼွၼ်းၸွမ်းၵၢင်တႃၵၢင်တႃ ၸဝ်ႈၼၢင်းဢိူၺ်း ယႃႇၸႂ်ယႂ်ႇဢီႈသင်ၵဝ်လႃႈ ၽၢၼ်ၼိူဝ်ၵဝ်ၼႆႉ။ ၶႃႈႁူႉၶႃႈလူးပီႈ မီးတႂ်ႈတႃၶႃႈလူးဢႃႈ။ ၽၢၼ်ၵေႃႈၶႃႈႁၼ် ဢမ်ႇၽၢၼ်ၶႃႈႁၼ်ၶႃႈလူးဢႃႈ။ သုတ်းတီႈပေႃႈသူင် ပေႃႈသူင်လုၵ်ႈၶူၺ်ၵူၼ်းၽၢၼ်ႁႃႉၵႃႈ။ ပီႈၼၢင်းႁဝ်းၶဝ် ၸိူၵ်ႈၼွင်ႉၶူၺ်ၵူၼ်းၽၢၼ်ၵႃႈ။ ၸွင်ႇဝႃႈၶဝ်ဢမ်ႇၵဵၼ်ၼပ်ႉၶႃႈလႄႈ လိုပ်ႈလူင်းမႃးၶႃႈဢေႃႈ။ တွင်းပၢၼ်ႇၶႃႈ ဢၼ်ဝႃႈဢမ်ႇဢဝ်ၼၼ်ႉ ယႃႇဝႃႈၵမ်းပီႈဢိူၺ်း ပေႃႈလမ်းမႃးပၼ်သူဢေႃႈ။ ဢမ်ႇလူဝ်ႇလၢတ်ႈ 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 ၵမ်းမႃးဢဝ်ၵမ်းၵျိူၵ်ႈၵၼ်ဝႃႈ။ လုၵ်ႈၼၢင်းႁေႃၶမ်းၼႆႉ ၵမ်းၵျိူၵ်ႈၵႂႃႇဝႃႈ၊ မေးၼၢင်းႁေႃၶမ်းၼႆႉ ၵမ်းၵျိူၵ်ႈၵႂႃႇဝႃႈ။ ၵႆႉဝႃႈ ၼၢင်းႁေႃၶမ်းဢႃႈ လုၵ်ႈသထေးၵေႃႈဢမ်ႇဢဝ်ဢႃႈ၊ ၵႆႉလုၵ်ႈသထေး လုၵ်ႈၵူၼ်းၵျွင်းၵႂႃႇၽၵ်းၵႂႃႇၵေႃႈ ၵေႃႈဢမ်ႇဢဝ်ဢႃႈ။ တႃႇတေပဵၼ်မေးၵဝ်ၼႆႉ ပေႃးဢမ်ႇၽၢၼ်ႁေ ၵဝ်ၵေႃႈတိုၼ်းဢဝ်ဢႃႈ။ ယႃႇဝႆႉၵမ်းၶႃႈ၊ မိူဝ်ႈလဵဝ်ၶႃႈၽၢၼ်ၼေႃႈၶႃႈလူးပီႈ။ ၸဵၼ်ႇၸႃႇတႄႉၶႃႈလူး၊ ဢူႈၵေႃႈပေႃးလိုပ်ႈပႅတ်ႈ မႄႈၵေႃႈလိုပ်ႈပႅတ်ႈ ပီႈၼၢင်းၵေႃႈ ပိူၼ်ႈပိုတ်ႇပႅတ်ႈမူတ်းယဝ်ႉ။ ဝၢၼ်ႈမိူင်းတိူင်းၵႃးၵေႃႈ ပိူၼ်ႈၶႅပ်းပၼ်ၸိူဝ်းမဵဝ်း ၶႃႈလႆႈၶူဝ်းၸပ်းတူဝ်ဝႆႉ ပေႃးဢမ်ႇဢဝ်ၽူဝ်ၶႅၼ်းၽၢၼ်ဢေႃႈ။ ပီႈဢိူၺ်း ၶႃႈၽၢၼ်ၼႃႇယဝ်ႉ ပေႃးဢမ်ႇမီးၽူဝ်ၼႆ လူဝ်ႇဢဝ်ၽူဝ်။ ပီႈဢဝ်ၵေႃႈ ပေႃးဢဝ်မေး မီးမေးမႃး ဢမ်ႇၽၢၼ်ၼႃႇၶႃႈယဝ်ႉ။ ပီႈမီးမေး ၼွင်ႉမီးၽူဝ် ဢမ်ႇၽၢၼ်ၶႃႈ။ ပီႈဢိူၺ်း ယွၼ်းၵႂႃႇၸွမ်းပီႈဢဝ်ဢေႃႈ။ ယႃႇၵႂႃႇၸွမ်းၵေႃႈ ၵမ်းလူႉ ၵမ်းၵျိူၵ်ႈ ဢမ်ႇလူဝ်ႇဢမ်ႇၵျိူၵ်ႈ ယႃႇဝႃႈၶႃႈလႃႈ ပီႈဢိူၺ်း။ ပီႈယွၼ်းၵႂႃႇၸွမ်းပီႈဢဝ်တႄႉတႄႉဢေႃႈ။ မဵဝ်းၼႆႉၼႃႇ မႃးၵေႃႈ ပိူၼ်ႈၶႂ်ႈၵူၼ်းၽၢၼ်ၶွႆၸၢတ်ႈ ပိူၼ်ႈၵူၼ်းၶႂ်ႈၵူၼ်းၽၢၼ်ၶွႆၸၢတ်ႈမၼ်းၼႆ။ လၢတ်ႈသမ်ႉလၢတ်ႈသမ်ႉ ၸႂ်ႉလုၵ်ႈယိင်းပိူၼ်ႈလႅၼ်ႈမႃး ၸွမ်းလွႆးလွႆးမႃး ပိူၼ်ႈဢဝ်မႃးၽၼ်းတၢႆ မဵဝ်းၼႆႉ။ ဢမ်ႇၽၼ်းၶႃႈ ဢမ်ႇၽၼ်းၶႃႈ ၶႃႈတႃႇဝူၼ်ႉၶၢမ်ႇဢေႃႈ ၶၢမ်ႇ ၼၢင်းလႆႈလွတ်ႈလွတ်ႈ လုၵ်ႈၸဝ်ႈႁေႃၶမ်း လုၵ်ႈၵဝ်ၼႆႉ ပဵၼ်တၢႆၼႆ ၵမ်ႈၽွင်ႈ ဢၢႆႈ ယႃႇဝႃႈၶႃႈ ယွၼ်းၵႂႃႇၸွမ်းပီႈဢေႃႈ။ ဢမ်ႇဢဝ်ႁဵတ်းမေးၵေႃႈ ႁဵတ်းလုၵ်ႈလဵင်ႉၶႃႈဢေႃႈ။ ၵမ်းၼႆႉ ယင်းလဵင်ႉ ၵႂႃႇယွၼ်းႁဵတ်းၵူၼ်းယိပ်းၶႅပ်းတိၼ်ပီႈဢေႃႈ။ ၵမ်းၼႆႉ တိုဝ်ႉပွၵ်ႈ ဢၼ်ၼၼ်ႉၵေႃႈ ၵႂႃႇယွၼ်းႁဵတ်းၵူၼ်းလၢင်ႉဝၢၼ်ႇဢေႃႈ။ ၵဝ်ယင်းဢမ်ႇမီးဝၢၼ်ႇႁဵတ်းၽႂ် ၵဝ်ဢမ်ႇမီးဝၢၼ်ႇႁဵတ်းလုၵ်ႈ။ တေႃႇမိူဝ်ႈၵဝ်ၵိၼ်ၼမ်ႉသုၵ်းဢႃႈ မၢင်ပွၵ်ႈဢႃႈ ၸႃႉလၢင်ႉသင်ဢႃႈ ဢႃႈ မၼ်းလႆႈသႂ်ႇတႄႉႁေ လၢတ်ႈၼမ်ဝႃႈ ႁဵတ်းတွင်းမႆႉၶဝ်ႈၵေႃႈ ၵႂႃႇၵဝ်တႄႉ ဢၢႆလုၵ်ႈသွင်ႇ ၼၢင်းလႅၼ်ႈၸွမ်းၵမ်းၼႆႉ ၵႂႃႇၵႂႃႇပႆပႆ ဢၢႆၵေႃႈ ယၢင်ႈႁၢင်ႈဝႆႉမိူၼ်ၸၢင်ႈ ၼၢင်းယၢင်ႈႁၢင်ႈၸွမ်း ယႂ်ႇမႃးၸွမ်းၵဝ် ယႂ်ႇမႃးၸွမ်းၵဝ် ၵႂႃႇဢေႃႈ ပေႃးၸႂ်ႉၵႂႃႇၶႃႈဢေႃႈ မႃးယႂ်ႇမႃး ၵႂႃႇဢေႃႈ ပေႃးၸႂ်ႉၵႂႃႇဢေႃႈ ယႃႇပေမႃး ဢၢႆလႅၼ်ႈပွတ်းၼၢင်းလမ်ဝၢင်းႁဝ်းမႆႈ ဢၢႆၵေႃႈလႅၼ်ႈမၢင်ၵႂႃႇၵႂႃႇၵႂႃႇဝႃႈ ဢၢႆၵေႃႈလႅၼ်ႈၸွမ်းတီႈ လႅၼ်ႈ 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 ဢႅၼ်ႇ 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 မၼ်းၶဝ်ႈထိုင်ၵႂႃႇမႃးႁေ ဢႃးလူဝ်း ယင်းၼေႃႈ ၼေႃႈ ဝူတ်ႈသင်လႄႈမႃး ၶၢမ်ႇၵၢမ်ႇသင်လႄႈမႃး ထုၵ်ႇဢီႈသင်လႄႈပဵၼ်မႃး မိူၵ်ႈၼႃႇၼႃႇလိူဝ်တွၼ်းၼႆႉ သုတိၵဝ်ႁဵတ်းၵိၼ်ၵူၼ်းၼႃႈၽၢၼ် ဢိၵ်ႇၵူၼ်းယွၼ်းၼႆႉ ၶႃႈၵိၼ်ၸၢင်ႈႁိူၼ်းပိူၼ်ႈၵွႆၼေႃႈ။ ပိူၼ်ႈသမ်ႉၸႂ်ႉတၢင်းႁေႃၶမ်းလမ်း ၶီႇၶိင်းၵဝ်လူင်မႃးလႃးလႃး ပိူၼ်ႈသမ်ႉလႆႈၽၼ်းတၢႆမဝ်ယႃၵႂႃႇ။ ၸွင်ႇဝႃႈပိူၼ်ႈၸႂ်ႉႁႂ်ႈပေႃးမီးသၢၵ်ႈသီႇမၼ်းၼႆႉ ၵႂႃႇယူႇၵႃႈလႂ်ၵိၼ်ၵႃႈလႂ် ႁႂ်ႈပိူၼ်ႈၶႂ်ႈႁူႉၶႂ်ႈၸႅင်ႈတႄႉၼေႃႈ သီႇၶျႃႇ ပိူၼ်ႈၸႂ်ႉလုၵ်ႈယိင်းပိူၼ်ႈလမ်းၸွမ်းၼႆၼေႃႈ။ ဢႃးလူဝ်း သႂ်ႇမႃးၼႂ်းမိူင်းၵေႃႈ ဢမ်ႇလႆႈမိူဝ်းယူႇ၊ ၶဝ်ၵေႃႈ ဢမ်ႇလႆႈၵိၼ်ဢီႈပွၵ်ႈယူႇ။ ပိူၼ်ႈၸႂ်ႉလုၵ်ႈယိင်း ပိူၼ်ႈႁဵတ်းသၢၵ်ႈသေ ႁႂ်ႈလမ်းလူင်မႃးလႄႈၼႆ။ ပိူၼ်ႈတေၵေႃႈ ထၢင်ႇဝႃႈ ၵဝ်ၸူးမႄႈယိင်းလႅၼ်မၼ်းႁိုဝ်ၸႂ်ႈ မၼ်းၸႂ်ႈယဝ်ႉ။ ပဵၼ်ႁိုဝ်ပဵၼ်ဢဝ်မႃး တၢႆၵေႃႈ ၶိုၼ်းၵိူတ်ႇထႅင်ႈမႃး လူဝ်ႇဝႃႈၵေႃႈ ၵဝ်တေထၢမ်လီလီလႃႈ။ မၼ်းၸဝ်ႈမႄးဝၢႆႇတူၺ်း ႁဵတ်းသင်ၼၢင်းမႃးယႃႇ။ ဢလူဝ်း ဢၢႆႈပီႈဢိူၺ်း ပီႈ ႁဝ်းတႃႇႁၵ်ႉသူ လႅၼ်ၸွမ်းသူ ပေႃးဢမ်ႇဢီးလူၼွင်ႉဢိတ်းၶႃႈ ပီႈဢိူၺ်း။ ဢလူဝ်း 10 ပီဢမ်ႇႁၼ်ၼႃႈ 5 ပီဢမ်ႇႁၼ်ၵၼ်ၼႆ ပေႃးၸၢင်ႈႁၵ်ႉၸၢင်ႈပႅင်းႁေ တူဝ်ယွၼ်းၵိၼ်ၶဝ်ႈ ယမ်ႉပၼ်မေႃႈ ၵျေးၸူးမီးယၢင်ႇၵၼ်ၼႆ ၸၢင်ႈႁၵ်ႉၵၼ်ယၢင်ႇဢႃႈ။ ဢမ်ႇမီးၵေႃႈတေမီးဢေႃႈ တေႁၵ်ႉၵၼ်ၵႂႃႇလွႆးလွႆးဢေႃႈ။ ၸႂ်ႈၶႃႈ ၸႂ်ႈႁူမ်ႈၶီလီႁူမ်ႈၸၢမ်ႇၶႃႈ ဢိူဝ်ႈ ပီႈဢိူၺ်း။ ႁူမ်ႈၶီႁူမ်ႈၸၢမ်ႇသင် ဢေႈ ၼၢင်းမႃးယၢင်ႇတႄႉတႄႉၼႆဢႃႈ မႃးဢဝ်ပီႈဢဝ်ဢႃႈ ဢဝ်သင် ဢဝ်ပီႈႁဵတ်းၽူဝ်ဢႃႈ။ ဢႃးလူဝ်း ၵူၼ်းတင်းမိူင်းလႄႈ မႃးလႅၼ်ႈၸွမ်းၵဝ်လႃႈ။ လႅၼ်ႈၸွမ်းဢေႃႈ ပေႃႈၸဝ်ႈမႃးၸွမ်းပီႈလူး၊ ပီႈၼၢင်းႁဝ်း ဢမ်ႇၵႄႇၼပ်ႉၼိူဝ်ပီႈၼႆလူး၊ ပေႃးဢမ်ႇဢဝ်ၵၼ်ၼႆ ပိူၼ်ႈၵႄႇၼပ်ႉၼိူဝ်သူဢေႃႈ။ ပေႃးၵဝ်ဢဝ်ၼႆ ပိူၼ်ႈၵႄႇၼပ်ႉဢေႃႈႁႃႉ။ ၵႄႇၼပ်ႉဢေႃႈ ပေႃႈၸဝ်ႈ ၸႂ်ႉၶႃႈဢဝ်ပီႈဢဝ်ၵွႆးၶႃႈသႄႈ။ ပေႃးဢဝ်ပိူၼ်ႈတၢင်ႇၵေႃႉလူး တေၽၼ်းၶႃႈတၢႆဢေႃႈ။ ပေႃးပီႈဢဝ်ၵူဝ်ၶႃႈတၢႆၵေႃႈ ဢဝ်ၶႃႈလႄႈ၊ ပေႃးဢမ်ႇၵူဝ်ၶႃႈတၢႆ ၶႃႈၵေႃႈဢဝ်ပိူၼ်ႈႁူၵ်းၶႃႈတၢႆဢေႃႈ။ ပီႈဢမ်ႇဢီးလူၸႂ်ဢႃႈ၊ ပီႈဢမ်ႇမီးမဵတ်ႉတႃႇၵရုၼႃႇတြႃး ၶႃႈၵၼ်ႉလႅၼ်ႈၼူမ်မႃး ပီႈဢမ်ႇဢီးလူၶႃႈဢီးၼႃႈပီႈ။ ဢမ်ႇၸႂ်ႈယူႇၼၢင်း ၸၢင်ႉၽိူၵ်ႇၼႆႉ ပိူၼ်ႈလႅၵ်ႈဝၢႆးငၢၼ်ယူႇ၊ ၵူၼ်းမီးပိူၼ်ႈဢဝ်ၵူၼ်းၽၢၼ်ႁဵတ်းၸဝ်ႈယူႇ၊ ဢမ်ႇၸႂ်ႈယူႇၼၢင်းဢိူၺ်း ပီႈ။ ဢၼ်ဝႃႈတႃႇဢဝ် တႃႇတေဢဝ်ႁဝ်း ဢၼ်ဝႃႈၼႆႉ ပီႈဢမ်ႇယုမ်ႇသၽေႃးဢႃႈ။ မႆႈသႅင်မႆႈငိုၼ်းၼႆႉ ၶမ်းပိူၼ်ႈလေႃမႆႈၵုၺ်ယူႇ၊ မႆႈၵုၺ်ၼႆႉ ပိူၼ်ႈလေႃမႆႈပၢၼ်ႇယူႇ၊ ပိူၼ်ႈယၢၼ်ႁႂ်ႈႁဝ်းတၢႆလႄႈဝႃႈၵေႃႈယူႇၼၢင်းဢိူၺ်း ပီႈ။ ဝႃႈတႄႉဢေႃႈ ပေႃးလမ်းမႃးတႄႉဢေႃႈ သူပဵၼ်ၼၢင်းႁေႃၶမ်းႁေ သမ်ႉၼင်ႈၼိူဝ်ၵူႈယူႇၼိူဝ်ပလၢင်ႇႁေ ပီႈႁဝ်းသမ်ႉၼွၼ်းၸွမ်းႁိူၼ်းၸွမ်းယေး ၸွမ်းၸွၵ်းၶီႈၵွင်ပိူဝ်ႈ ၸွမ်းၸွၵ်းလူၵွင်ၽိုၼ်း ဝၼ်းၵႂၢႆးသမ်ႉတေမႃးဢဝ်ပီႈၼႆႉ မၼ်းၸႂ်ႈ မၼ်းၸႂ်ႈ။ သူၶႂ်ႈႁိုင်ထိုၵ်ႈၵေႃႈ ၵူဝ်ၵၢမ်ႇထိုၵ်ႈဝုၼ်ႇထိုၵ်ႈၼၢင်း မိူဝ်းလႃႈပီႈ မိူဝ်းလႃႈ မိူဝ်းလႃႈ မိူဝ်းၶႃႈ။ ၽိူဝ်ႇၵႂႃႇတၢင်းလင် ၽိူဝ်ႇၵႂႃႇလင်တၢင်းမိူင်းၼႃႈဢေႃႈ၊ ၽိူဝ်ႇမိူင်းလင်တၢင်းၵၢင်ၼႃႈ ၽိူဝ်ႇၵႂႃႇဢဝ်ပိူၼ်ႈဢဝ်ပီႈဢေႃႈ။ ၵမ်းထူၼ်ႈပိူၼ်ႈဝႃႈ ၽၢၼ်ၸၢင်ႈမီး ယွမ်ၸၢင်ႈပီႈ ပီႈဢိူၺ်း ပီႈၼိုင်ႈၵေႃႈယဝ်ႉၶႃႈယဝ်ႉ။ ၼၢင်းဝႃႈတႄႉၼႆဢႃႈ၊ ဝႃႈတႄႉဢေႃႈ၊ ဝႃႈတႄႉဢႃႈ၊ ဝႃႈတႄႉၶႃႈဢေႃႈ။ ဢိူဝ်ႈ ၸႂ်ႈၵႂႃႇ ၵွႆးၵႃႈ ၵေႃႈလႆႈတိုင်ႇၵၢဝ်ႇပၢဝ်ႇတူၺ်း။ ဢၵျွင်းဝႃႈ ၼၢင်းႁေႃၶမ်းၼႆႉၵေႃႈ တေထုၵ်ႇလႆႈၵွတ်ႇ ထုၵ်ႇလႆႈၵွတ်ႇ ၵွတ်ႇထုၵ်ႇ ဢမ်ႇၵွတ်ႇထုၵ်ႇ ယိပ်းထုၵ်ႇ ဢမ်ႇယိပ်းထုၵ်ႇ ဢူႈသူပၼ်ၵေႃႈ ဢမ်ႇယိၼ်းၵႃႈႁူ၊ မႄႈသူပၼ်ၵေႃႈ ဢမ်ႇယိၼ်းၵႃႈၸႂ်။ ဢမ်ႇႁူႉၽႂ်ပၼ် ပၼ်ၼၢင်းလႅၼ်ႈၸွမ်းႁႂ်ႈၼႃႇလႄႈ ႁၼ်ၵွႆး။ ၵေႃႈလႆႈထၢမ်ၽီၵႃႈ။ သႃႇထု သႃႇထု တေႇဝႃႇၶႃႈၸူဝ်း ဢႃႇၵႃႇၶႃႈၸူဝ်း ဢမဵဝ်းၼၢတ်ႈၵွင်း တင်းသဵင်ႈတင်းလၢႆ။ မိူဝ်ႈလဵဝ်ၼႆႉ ၶႅၼ်းၼႃႈတေႃႇသူၸဝ်ႈ ပၼ်သတိၵမ်းၶႃႈ။ ပေႃးဝႃႈ ၼၢင်းႁေႃၶမ်း လႅမ်လႅမ်လႅမ်မႃးၸွမ်းၶႃႈၼႆႉ ပေႃးၶႃႈဢမ်ႇထုၵ်ႇလႆႈယိပ်း ဢမ်ႇထုၵ်ႇလႆႈၵွတ်ႇ သူၸဝ်ႈမွၵ်ႇၸွတ်ႇၸွတ်ႇၸီႉၸီႉၵမ်းၶႃႈ။ ပေႃးၵဝ်ၶႃႈထုၵ်ႇလႆႈဢဝ်ႁဵတ်းလုၵ်ႈႁဵတ်းမေးၵေႃႈ သူၸဝ်ႈမွၵ်ႇၶႅမ်ႉၽႅမ်ႉ မွၵ်ႇဢဝ်ငဝ်ႈတေႃႇပၢႆ ဢၢႆသူၸဝ်ႈၵေႃႈ ဢမ်ႇၸႂ်ႈႁိုဝ်ၶႃႈ။ ဢၼ်ၼႃႇသူၸဝ်ႈၵေႃႈ ၶႃႈလႆႈထၢမ်သူၸဝ်ႈၶႃႈယဝ်ႉ။ ႁူႉတႃတၼ်းႁၼ်တႃမွတ်ႇ မၼ်းထုၵ်ႇၵွတ်ႇ ထုၵ်ႇၵွတ်ႇၵေႃႈ ၶႅၼ်းတေႃႈၽီၸဝ်ႈလၢတ်ႈပၼ်ၼႆၵမ်းၶႃႈ။ ၵၢဝ်ႇပဵၼ်ၵမ်းၽီ ၼႆႉဝႃႈ ၶႃႈၸူဝ်းၶဝ် ၽၢၼ်ႇႁဵတ်းၸွၼ်ႈၼႆႉမႃးၵေႃႈမႆႈ မႃးၵွပ်ႇၵႂႃႇသိုဝ်ႈၵၢင်လမ်းမႆႉၼေႃႈ ဝၢႆႇႁူဝ်လူင်း ဝၢႆႇႁၢင်ၶိုၼ်ႈ ၵွတ်ႇၵွတ်ႇၸိတ်း ၵွတ်ႇၵွတ်ႇၸိတ်းၸိတ်း ၵွတ်ႇၵွတ်ႇၸိတ်း ၵွတ်ႇၸိတ်း ၵွတ်ႇၸိတ်း ၵွတ်ႇၵွတ်ႇၸိတ်းၸိတ်း ၵွတ်ႇၵွတ်ႇၸိတ်းၸိတ်း ၸႂ်ႈမႃးဝႃႈ။ ဢေႃႈ ၵွတ်ႇၸိတ်းၸိတ်းလႆႈလူးႁေး။ ဢေႃႈ ဢၶႃႉဢၼ်ၵွတ်ႇဢၼ်ၸိတ်းၸိတ်းလႆႈယူႇၶႃႈ သမ်ႉမႃးထႅင်ႈဝႃႈ။ ၵွႆးၵႃႈ ဢၶႃႉဢၼ်တီႈမူၼ်ႈတီႈပျေႃႇ လေႃးၵႃႉ ၶူင်းမိူင်းၶူင်းၵၢင်ၼၼ်ႉ လႆႈၶႃႈႁိုဝ် ဢမ်ႇလႆႈၶႃႈႁိုဝ်။ ဢၼ်ဢၶႃႉ ဢၼ်ၵွတ်ႇဢၼ်ၸိတ်း တီႈလႂ်ယဝ်ႉ ၶႂ်ႈယဝ်ႉ ၵမ်းၼႆႉ ၵူၺ်းၵႃႈ ဢၶႃႉ ဢၼ်တၢမ်ႇၸေးၸိမ်ႇ ဢမ်ႇဢိမ်ႇဢမ်ႇတိုၵ်ႉၼၼ်ႉ လႆႈၶႃႈႁိုဝ် ဢမ်ႇလႆႈၶႃႈႁိုဝ်။ ၶႅၼ်းတေႃႈ ၽီပၼ် သတိ မွၵ်ႇပၼ် လၢတ်ႈပၼ် ႁူႉတႃတၼ်ႇ ႁၼ်တႃမွတ်ႇ ဢၼ်လႆႈဢၶႃႉၵွတ်ႇၵူၺ်း ဢၶႃႉ ဢၼ်လွင်ႈႁၵ်ႉလွင်ႈပႅင်း ႁၵ်ႉဢၼ်လူႁႅင်း သီပိူၼ်ႈသဵင်ႈသဵင်ႈၼၼ်ႉ လႆႈၶႃႈႁိုဝ် ဢမ်ႇလႆႈၶႃႈႁိုဝ် မွၵ်ႇဢၢႆႈၵမ်းၶႃႈ ၸိူင်ႉၼႆဝႃႈ။ ပေႃးထၢမ်ၵႃႈတီႈ ဢၶႃႉၵွတ်ႇၵႂႃႇလူး ဢၶႃႉဢၼ်ႁၵ်ႉလူႁႅင်း ႁႂ်ႈပိူၼ်ႈၼၼ်ႉ လႆႈမႃးထႅင်ႈၼႆ။ ၽိူဝ်ႇၵမ်းၼႆႉ ၼူၵ်ႉၵူဝ်ႇၵၢၵ်ႈ သမ်ႉမႃးႁွင်ႉဝႃႈ တၢင်းၼႆႉ မီးႁူႉ ၼူၵ်ႉၵူဝ်ႇၵၢၵ်ႈၼၼ်ႉၼႃႇၼေႃႈ။ ၼူၵ်ႉၵူဝ်ႇၵၢၵ်ႈလူင် ႁႂ်ႈယူႇၼိူဝ်ပၢႆမႆႉႁွင်ႉဝႃႈ ႁေး သွင်တူဝ်မႆႈၸႃႉၼႆဝႃႈ ငၢင်ႈႁႅၼ်ႈ ၼႆဝႃႈ ဝႃႈၼႆၵွႆး။ ၵမ်းႁွင်ႉသွင်တူဝ်ၸွမ်းၵၼ်ၼေႃႈ ပုၵ်ႉၼၵ်ႉ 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 ၼႆဝႃႈ။ ဢေႃႈ ပုၵ်ႉၼၵ်ႉၵေႃႈလႆႈဝႃႈ။ ပုၵ်ႉၼၵ်ႉၵေႃႈလႆႈ ဢဝ်မႃးလႆႈဝႃႈ မႃးၼေႃႈ။ ဢေႃႈ သမ်ႉမႃးထႅင်ႈ ၵၢဝ်ႇထႅင်ႈဝႃႈ တေဝႃႈ ၶႃႈၸူဝ်းၵႃႈ ၶႃႈၸူဝ်းၸဝ်ႈၵေးၸူး လွင်ႈၵွင်ႈ လွင်ႈၵွတ်ႇ လွင်ႈၸိတ်းၵေႃႈ ဢမ်ႇၽိတ်းၼႆၵေႃႈ လၢတ်ႈယဝ်ႉၶႃႈ။ လွင်ႈၵႃႇမၸေးၸိမ်ႇ ဢမ်ႇဢိမ်ႇဢမ်ႇတိုၵ်ႉၼႆၵေႃႈ ၼူၵ်ႉၸဝ်ႈလၢတ်ႈယဝ်ႉၶႃႈ။ ၵူၺ်းၵႃႈ တေဢဝ်ႁဵတ်းမေးၼၼ်ႉ တေၵိုင်ႇဢမ်ႇၵိုင်ႇ တေဢၢပ်ႈဢမ်ႇဢၢပ်ႈ တေမႅၼ်ႈဢမ်ႇမႅၼ်ႈ ဝႃႈၼၼ် တေထုၵ်ႇဢမ်ႇထုၵ်ႇ ၶႅၼ်းတေႃႈပၼ်ႁေၵမ်းၶႃႈ ၶႅၼ်းတေႃႈပၼ်သတိႁေၵမ်းၶႃႈ။ ယူႇဝႃႈ ၵွတ်ႇၸိတ်းယဵၼ်လၢႆလၢႆၵူၺ်း ယူႇဝႃႈ ႁၵ်ႉၵၼ်ပႅင်းၵၼ်လၢႆလၢႆၵူၺ်း လႄႈ ယူႇၵိုင်ႇဢဝ်ႁဵတ်းမေး ၶႂ်ႈႁိုဝ်ၵိုင်ႇႁိုဝ်ဢမ်ႇၵိုင်ႇၵေႃႈ ထုၵ်ႇဢမ်ႇထုၵ်ႇဝႆႉၵေႃႈ ၽီလၢတ်ႈႁေၵမ်းၶႃႈ သမ်ႉၼႆမႆႈ။ ၵမ်းၼႆႉ ၽီမၼ်းႁဵတ်းၶိတ်ႇဝႅၼ်ႇလူင်းမႃး ၵမ်းၼႆႉ ပဵၼ်ၶိတ်ႇလူင်ဝႃႈ။ မႃးယဵင်ႈယဵင်ႈငၢမ်းငၢမ်း ႁွင်ႉပၢတ်ႇမႃး ဢၢပ်ႇ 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 ၼႆ။ ဢၢပ်ႇတႄႉ ဢၢပ်ႇတႄႉ ၼႆမႃးႁႄႉ။ ႁႃႉ လီယဝ်ႉ လီယဝ်ႉ ၼၢင်းၵူမ်ႇလဝ်ႈဢိူၺ်း။ ပေႃးပဵၼ်ၼႆ ဢၵျွင်းဝႃႈ ဢူႈသူႇဢၢပ်ႈပၼ် ယိုၼ်ႈပၢၼ်ႁဝ်း မၼ်ႈမၼ်ႈယဝ်ႉ။ ၵျႃႉယဝ်ႉ ၵျႃႉယဝ်ႉ ၸွႆးႁူၼ်တႅၼ်း ၸိၼ်ႇႁၢင်ႈႁွမ် ၶူဝ်းပၢႆလိုၼ်း။ ၵမ်းၼႆႉ ဢွင်ႇမႅင်ႇထၢင်ႇသၢႆးယဝ်ႉ လွင်ႈႁၵ်ႉလွင်ႈပႅင်းတႄႉ ဢဝ်လၢႆတၢၼ်ႇၶိုၼ်း ၶမ်ႈဝၼ်းသၢႆ။ ဢၵျွင်းဝႃႈ ပႃႇရမီႇၸုင်ၸူး ၵႂၢမ်းႁူႉၸုင်ဢႃႇ သဵတ်ႈၸႃႇဢူဝ်းလၢင်း တၢင်းၵဝ်ႇတၢင်းၼၢင်း ဢွၼ်ႇပွတ်းပၢႆ ထုၵ်ႇလႆႈၵၼ်ၼေႃႈ။ ၵျႃႉၼႃႇ ၸူမ်းဢႃႈပီႈ ၵွႆးၵႃႈ ပွင်တုၵ်ႉၶ မႃသူႇယႂ်ႇ ႁႂ်ႈတွင်းမႆႈ မႃသူႇယႂ်ႇ ယွၼ်းၵိၼ်ႁဝ်းၼႃႇ ၼၢင်းၼႃႇ။ ၸႂ်ႈ ၵၢမ်ႇသူၵၢမ်ႇႁဝ်း ထုၵ်ႇၺႃးၵၼ် ၽီဢဝ်ပၼ်ဢဝ် ၼၢင်းဢိူၺ်း ၼၢင်းဢိူၺ်း။ ႁဝ်းၵေႃႈ တိုင်ႇၼၼ်ႉ သူၵေႃႈယိၼ်းႁိုဝ် ဢေႃႈ ယိၼ်းဢေႃႈ။ ႁဝ်းၵူဝ်ၽိတ်းလူး ၸွၼ်ႈဝႃႈ ၵွတ်ႇၸိတ်း ပဵၼ်ႁၢင်ႈၼႆၵေႃႈ သူယိၼ်းႁိုဝ် ယိၼ်းဢေႃႈ။ ႁဝ်းၵူဝ်တိူဝ်ႉၵူဝ်ၶိူၵ်ႈလူး ၵူဝ်သူမႃးသၢၵ်ႈလူး ၼူၵ်ႉၵူဝ်ၵၢၵ်ႈ ႁွင်ႉဝႃႈ ပုၵ်ႉၼၢၵ်ႈၼႆၵေႃႈ သူႁူႉႁိုဝ် ႁူႉဢေႃႈ။ ၽီဢဝ်ပၼ်ၼၢင်းႁူႉႁိုဝ် ၼၢင်းႁူႉႁိုဝ် ဢေႃႈ ႁူႉၶႃႈဢေႃႈ ႁူႉၶႃႈဢေႃႈ။ ၼႆ မိူၼ်ၼင်ႇပေႃႈသူဢၢပ်ႈဢၼ်ၼႃႇ မိူၼ်ၼင်ႇမႄႈသူပၼ်ၼၼ်ႉၼႃႇ သူၵေႃႈႁၼ် သူၵေႃႈယိၼ်းၼေႃႈၼႃႇပီႈ။ ဢၼ်ဝႃႈဢမ်ႇၽိတ်း ၵေႃႈၸွၼ်ႈဝႃႈၵွတ်ႇၸိတ်းၼႃႇ လုၵ်ႉၵူဝ်ၵၢၵ်ႈၵူၼ်းၼၢၵ်ႈ ၶဵတ်ႇလူင်သမ်ႉမႃးႁွင်ႉဝႃႈ ဢၢပ်ႈဢၢပ်ႈ မၼ်းတၢင်ႇပေႃႈတၢင်ႇမႄႈသူယဝ်ႉ။ ၵွႆးၵႃႈ ၵမ်းၼႆႉတႄႉ ႁူမ်ႈဝႃႈ တုၵ်ႉၶမႃးယႃႇႁႆႈ တွင်ႉမႆႈမႃးၵေႃႈ ၼၢင်းယႃႇပေတုၵ်ႉၵိၼ်ႁဝ်းၼႃႇ ၼၢင်းၼႃႇ ႁူႉတၢင်းၽၢၼ်ၵၼ်ၼေႃႈ ၼၢင်းဢိူၺ်းပီႈ။ ဢေႃႈ ယႃႇမႆႈၸႂ်ၶႃႈ။ ၵႂၢမ်းထူၼ်ႈပိူၼ်ႈဝႃႈ ၸွႆႈၵၼ်ၵိၼ်ယွင်ႇဝၢၼ် ၸွႆႈၵၼ်ႁၢင်ႈၸွင်ႇမဝ် ပေႃးဢဝ်ၵၼ်မႃးပဵၼ်ၽူဝ်ပဵၼ်မေးၵၼ်မႃး ၸွႆႈၵၼ်ႁႃလီလီၶႃႈ။ ပီႈဢိူၺ်း တိၼ်မိုဝ်းပဵၼ်ၶႃႈ တွင်ႉတႃပွင်ၵၼ်ၼႆႉ ပီႈဢိူၺ်း ၶဝ်ၵေႃႈ ၽူဝ်ႁႃမႃးၵေႃႈ မေးပႂ်ႉၵိၼ် မေးႁႃမႃးၵေႃႈ ၽူဝ်ပႂ်ႉသုင်ၶႃႈ။ ပီႈဢိူၺ်း ပီႈဢိူၺ်း ၸူမ်းၼႃႇ ပေႃးမေႃဝူၼ်ႉလႆႈၸူမ်းယဝ်ႉ။ ၵွႆးၵႃႈ ႁဝ်းတေႁႃယွၼ်းယူႇဝၢၼ်ႈလႂ်ၼႃႇ။ ပီႈႁႃၵႃႈႁဝ်းတူၺ်းၼေႃႈ ပတ်ႉ ၵႂႃႇယူႇဝၢၼ်ႈလႂ်ၵေႃႈ ပိူၼ်ႈၽၵ်း ၵႂႃႇယွၼ်းယူႇဝၢၼ်ႈလႂ်ၵေႃႈ ပိူၼ်ႈၽၵ်း ဢဝ်မႃးယွၼ်းဝၢၼ်ႈသူၸဝ်ႈ ဢမ်ႇလႆႈ မၢၼ်ႈႁဝ်းၼႆႉ လၢတ်ႈတေႃႇၵၼ်ယၢပ်ႇၼႃႇ။ ပေႃးတေဝႃႈ ၸဝ်ႈၶုၼ် သမ်ႉပဵၼ်ဢၢႆႈလုၵ်ႈလဵင်ႉႁဵတ်းၶႅၵ်ႇႁဝ်းၵွႆး။ ပေႃးတေဝႃႈ ဢၢႆႈလုၵ်ႈလဵင်ႉ သမ်ႉဝႃႈပဵၼ်ၽူဝ်ၸဝ်ႈၼၢင်း လၢတ်ႈတေႃႇၵၼ်ယၢပ်ႇၼႃႇ။ ဝၢၼ်ႈႁဝ်းၶႃႈၼႆႉ ဢမ်ႇလႅၵ်ႈၶၢမ်ႇၶႃႈ ၵူဝ်ၽိတ်း။ ပေႃးတေဝႃႈ ၸဝ်ႈၶုၼ်ႁဝ်း ဢွၼ်တၢင်းသမ်ႉမႃးပဵၼ်ၶႃႈပတ်း ယိူဝ်ႈမႃႉယိူဝ်ႈဝူဝ်းၵွႆး၊ ၶႃႈလွႆးၶူဝ်းလွႆးလဵင်း ၶႃႈၽဵဝ်ႈၵဵင်းၽဵဝ်ႈမေႃႈၵွႆး ဢွၼ်တၢင်းႁႂ်ႈၼႆ။ ပေႃးတေဝႃႈ ၸဝ်ႈၶုၼ်သမ်ႉၶႂ်ႈဝႃႈ ပေႃးတေဝႃႈ ဢၢႆႈတုၵ်ႉၵတႃႇ ဢၢႆႈလုၵ်ႈလဵင်ႉ သမ်ႉတေဝႃႈၼႆ ႁိုဝ် သမ်ႉမႃးဢဝ်ၸဝ်ႈၼၢင်းႁေႃၶမ်း သမ်ႉၵူဝ်ၽိတ်းၵၢမ်ႇၽိတ်းဝုၼ် သမ်ႉၶႂ်ႈဝႃႈ ၼႆၵွႆးၵႃႈ ဢမ်ႇၸႂ်ႈႁိုဝ်။ ယူႇဝၢၼ်ႈလႂ်ယူႇၶႃႈလႃႈ၊ ယူႇဝၢၼ်ႈလႂ်ၵေႃႈဢမ်ႇလႆႈ ယူႇဝၢၼ်ႈလႂ်ၵေႃႈဢမ်ႇလႆႈ ယူႇဝၢၼ်ႈလႂ်ဢမ်ႇလႆႈ။ မၼ်းယၢဝ်းဝၢၼ်ႈ မီး 200 လင်ႁိူၼ်း၊ 200 လင်ႁိူၼ်းတႄႉ ပေႃးၵႆဝဵင်းၵေႃႈ ဝႃႈပူႇတႅၵ်ႈဝႃႈၼႆ တင်းဝဵင်းလႄႈ တင်းဝၢၼ်ႈၶႃႈၵႃႈၺႃးတႄႉ တေမီးမွၵ်ႈယၢင်းလေႃးတေႃႇဝဵင်းလူင်ၵႂႃႇ၊ မွၵ်ႈဝဵင်းလႄႈတေႃႇဝဵင်းၵဵင်းတုင်ၵႂႃႇၵေႃႈ ဝဵင်းၼၼ်ႉၼႆၼေႃႈ။ 200 လင်ႁိူၼ်း သမ်ႉဝႃႈ မႃးၶႃႈ မႃးၶႃႈ မႃးယူႇၼႂ်းဝၢၼ်ႈႁဝ်းၼႆႉ။ သမ်ႉဝႃႈ မႆႈၸႂ်ၶႃႈ ဢမ်ႇမႆႈၸႂ်ၶႃႈ ႁဝ်းၶႃႈၼႆႉ ယုမ်ႇယမ်မိူၼ်ၵၼ်ၵူၺ်းၵူၺ်း ၶႃႈယွမ်းၽိမ်ႇၽွႆႈ ဢမ်ႇလၢတ်ႈလၢႆတၢင်းသေၵႂႃႇ ဢမ်ႇဝႃႈၵေႃႉၼႆႉပဵၼ်ၶႃႈ ၵေႃႉၼႆႉပဵၼ်ၸဝ်ႈ ႁဝ်းၶႃႈ ဢမ်ႇဝႃႇသၼႃႇၵႂၢမ်းမီးၶႃႈ။ ၵၢမ်ႇၽႂ်ၵေႃႈမၼ်းထိုၵ်ႈယဝ်ႉ မုၼ်ၽႂ်ၵေႃႈမၼ်းၶၢမ်ႇ ၵၢမ်ႇၽႂ်ၵေႃႈမၼ်းမျၢတ်ႈ ႁဝ်းၶႃႈတႄႉ ဝႃႇသၼႃႇမိူၼ်ၵၼ်ယဝ်ႉ ၶႃႈဢဝ်ၸဝ်ႈၵေႃႈမိူၼ်ၸဝ်ႈယဝ်ႉ။ တီႈၼႆႈ ပၼ်သၽေႃးၵႅၼ်ႇသုတ်းသၼ်ႇလႄႈ ႁဝ်းၶႃႈဝႆႉၵေႃႉၼႆႉၵေႃႉၼၼ်ႉ ဝႃႈၶႃႈဝႃႈၶီႈသင်ယဝ်ႉ။ ဢေႃႈ ႁဝ်းၶႃႈၼႆႉဝႆႉမိူၼ်ၵၼ်ၶႃႈ။ ၶူမ်းဝႃႈပဵၼ်လုၵ်ႈလဵင်ႉႁဝ်းလႄႈၵေႃႈ ၼင်ႇလုၵ်ႈႁေႃၶမ်းၼႆႉၵေႃႈ ႁဝ်းၶႃႈတေဝႃႈၸဝ်ႈၸဝ်ႈမိူၼ်ၵၼ်ၶႃႈယဝ်ႉ။ ယူႇဝၢၼ်ႈႁဝ်းၶႃႈ ယူႇဝၢၼ်ႈႁဝ်းၶႃႈ။ မႆႉမီး ဝၢၼ်ႈႁဝ်းမီး ၶႃႈမီး ဝၢၼ်ႈႁဝ်းၶႃႈမီး တေၵဵပ်းၵၼ်ပၼ်ၶႃႈဢေႃႈ။ ၸၢႆးဢိူၺ်ၶႃႈ မုၼ်လၢႆၵေႃႈ သႂ်မၼ်းၸပ်းဢဝ်ၶႃႈယူႇ ငဝ်ႈပၢႆၵေႃႈ ငဝ်ႈၵႆၵေႃႈ ပၢႆမၼ်းဢိင်ဢဝ်ၶႃႈယူႇ။ မၢၵ်ႇၽိတ်ႉၽိတ်ႉဢဝ် ၶိင်ႁိုဝ်ၼူၶႃႈလူး ၸဝ်ႈပဵင်းၶႃႈ။ မိူဝ်ႈသိုၼ်းမႃးႁဵတ်းလုၵ်ႈလဵင်ႉၼႆႉၵေႃႈ တႄႉမႃးပဵၼ်ၶုၼ်ႁဝ်းၶႃႈ ဢိတ်းဢိတ်းဢီႈဢီႈၼႆႉၵေႃႈ ႁဝ်းၶႃႈထုၵ်ႇယုမ်ႇယမ်ဢဝ်ၶႃႈယူႇ။ ၸႂ်ႈဢိူဝ်ႈၶႃႈ ၸဵၼ်ႇၸႃႇလႆႈၶႃႈလူး။ ဢၼ်ႁဝ်းၶႃႈဝႃႈပူႇၼႆႉၵေႃႈ ပဵၼ်လုၵ်ႈဢွၼ်ႇဢၼ်တၢင်းၵဝ်ႇၶႃႈ လႆႈဝႃႈဢၢႆႈၼႆႉ ဢၼ်တၢင်းၵဝ်ႇ ႁွင်ႉၶဝ်ဝႃႈပူႇၶႃႈယဝ်ႉ။ ၸႂ်ႈဢိူဝ်ႈၶႃႈ ၶိင်ႇႁွင်ႉၵၼ်ၶႃႈ။ ဢွၼ်တၢင်းၼႆႉသုတ်း မၼ်းၸဝ်ႈၵေႃႈ ႁဝ်းၶႃႈ ၸဝ်ႈပေႃႈလဵင်ႉ ၸဝ်ႈမႄႈလဵင်ႉ ၵမ်းၼႆႉ လူဝ်ႇႁွင်ႉၶႃႈ ၸဝ်ႈၶုၼ်ၸဝ်ႈၼၢင်းၼႆၶႃႈ။ ဢဝ်ဝၼ်းတေႃႇဝၼ်းၶႃႈ မဵဝ်းၼႆႉၼေႃႈ ၸႂ်ႈဢိူဝ်ႈၶႃႈ။ ၶႃႈၵေႃႈလႆႈယူႇဝၢၼ်ႈၼၼ်ႉတႄႉ ၵမ်းၼႆႉ မႆႉပူၵ်း မႆႉဝၢင်း မႆႉၶဵဝ် မႆႉယႃႉ ၸႃႉလႆႈဝႃႈ ပိူၼ်ႈပၼ်ႁိူၼ်းလႅမ်သွင်လႅမ် ႁူဝ်ၶတ်းၸႂ်ၽၢၼ်း ၽၢၼ်းမႆႉၵေႃႈ လၼ်ႇၵၼ် 3 ဝၼ်းယဝ်ႉမူတ်း။ လူဝ်ႇၵျႃႉတႄႉ ၶႃႈၵေႃႈ ၶဝ်လူႇႁိူၼ်းတႅပ်းတႅပ်း 200 ၵေႃႉလူႇ ၼေႃႈ ႁဵတ်းႁိူၼ်းသွင် ႁိူၼ်းဢွၼ်ႇ ပေႃးလဵၵ်ႉပေႃးယႂ်ႇ ႁိူၼ်းမႂ်ႇမႂ်ႇၼႆဝႃႈ ၶႅမ်ႉဝႆႉ ၵမ်းၼႆႉ ၶႅမ်ႉဝႆႉ ႁိူၼ်းၶႃႈ ဢဝ်ၵၼ်ယူႇလူၺ်ႈၵၼ်တႄႉ ၵမ်းၼႆႉ ႁဵတ်းႁိူၼ်းၸဵတ်းပျႃးၶႂၢႆးဢႃႈ ႁိူၼ်းၶႃႈၵေႃႈ ဝႃႈဢမ်ႇႁူႉလွင်ႈတႄႉ ဢမ်ႇႁူႉၼႃႇၼေႃႈ ႁိူၼ်းၸဵတ်းပျႃးၶႂၢႆးဢႃႈ မၢင်တီႈမွၵ်ႇပဵၼ်ႁိုဝ်ဝႆႉ ဢမ်ႇႁူႉၼႃႇ။ ႁိူၼ်းၸဵတ်းပျႃးၶႂၢႆးတႄႉ ပေႃးၶႂ်ႈႁူႉၼႆဝႃႈ ႁိူၼ်းၵေႃႈ ႁိူၼ်းၸဵတ်းပျႃးၶႂၢႆးတႄႉ ႁိူၼ်းသၢမ်ႁွင်ႈ ပေႃးသၢမ်ႁွင်ႈ မီးၸဵတ်းပျႃးၶႂၢႆးလူး။ ႁိူၼ်းၸဵတ်းပျႃးၶႂၢႆး ပေႃးလႆႈပေႃးယႂ်ႇၼၼ်ႉၼႃႇ ႁိူၼ်းသၢမ်ႁွင်ႈၵၼ်။ ပေႃးသွင်ႁွင်ႈ မီးႁႃႈပျႃးၼေႃႈ။ ပေႃးသၢမ်ႁွင်ႈ ၸဵတ်းပျႃးၶႂၢႆးဢေႃႈ။ ၸဵတ်းပျႃးၶႂၢႆး ၶႂ်ႈႁဵတ်း။ ႁိူၼ်းသၢမ်ႁွင်ႈ ၸဵတ်းပျႃးၶႂၢႆးဢွၼ်ႇ ယဝ်ႉယဝ်ႉ ပေႃးၵမ်းၼႆႉ သၢတ်ႇသိူဝ်ႇသၢတ်ႇပူ ႁိူၼ်းၽိုၼ်ၽိုၼ်မႃးလူႇ ဝၢၼ်ႈလွၵ်ႇၵွၵ်းယိုဝ်း ဝၢၼ်ႈလႃႈၵွၵ်းၵႅဝ်ႈ ႁိူၼ်းလုၵ်ႈသွင်လုၵ်ႈမႃးလူႇ ႁိူၼ်းဝႂ်သွင်ဝႂ် မေႃႈဢွၼ်ႇသၢင်ႈဢွၼ်ႇ ပဵၼ် 200 ၵေႃႉလၢႆပၼ်ၵေႃႉလဵဝ် ၵမ်းၸုင်ႇမူတ်းလူးလူး။ ၽူမ်ႇၶူဝ်းၼွၼ်း ၸေႉၸုင်ႇ ၶူဝ်းယိင်းၶူဝ်းၸၢႆး ႁိူၼ်းၸုမ်ႇၸုမ်ႇ မႃးလူႇ 200 ၸုမ်ႇ ၽွမ်ႉၵၼ်မႃးလူႇၼႆႉ ပဵၼ်ၶုၼ်ဢွၼ်ႇဢိတ်း သမ်ႉဝႃႈ ၶႃႈပႆႇမီးယေးၶဝ်ႈလဝ်ႈၵိူဝ်သင်ၼေႃႈ။ ဢေႃႈ ႁၢမ်းမႃးၼႆဝႃႈ ယႃႇပေမႆႈၸႂ်ၶႃႈ သမ်ႉမႃးၼႆထႅင်ႈၵမ်းမႂ်ႇ ဢမ်ႇမီးယေးၶဝ်ႈလဝ်ႈၵိူဝ်ၵေႃႈ ယႃႇၶီၸႂ်သင်ၶႃႈ။ ႁဝ်းၶႃႈတေလဵင်ႉဝၼ်းႁိူၼ်းႁိူၼ်း 1 ဝၼ်းလႆႈၼိုင်ႈႁိူၼ်း 200 ႁိူၼ်းပၼ် 200 ဝၼ်းပၼ်ၶွပ်ႈ သမ်ႉဝႃႈထႅင်ႈဢမ်ႇလႆႈ။ ပွင်ႇ 200 ဝၼ်းဢမ်ႇၶွပ်ႈၼႃႇ။ လဵင်ႉၶႃသွင်ၵေႃႉၵေႃႈ လူႇၼိုင်ႈႁိူၼ်းလႆႈလဵင်ႉသွင်ၵေႃႉဢႃႈၼေႃႈ။ ၶႃႈသင် ၵိၼ်ၼိူဝ်ႉၵႆႇၵူႈဝၼ်းၵေႃႈလႆႈလူး။ ၼႆႉ မႃးယူႇၵၼ်ၼၼ်ႉယဝ်ႉ ၵမ်းၼႆႉ ၽူဝ်ၵေႃႈဝၢင်းမေးၼေႃႈ ၼၢင်းဢိူၺ်းၼႆႉ ဢေႃႈ ၵၢမ်ႇသူလီဢိူၺ်းၼႆႉ ဢေႃႈ ၵၢမ်ႇပီႈမျၢတ်ႈဢေႃႈ ၼႆဝႃႈ။ ႁဝ်းမႃးၼႆႉ ဢမ်ႇၸႂ်ႈဝႃႈ ၼၢင်းဢိူၺ်း ႁဝ်းပီႈမႃးဢဝ်သူလႄႈ ႁဝ်းလႆႈႁိူၼ်းမႂ်ႇၵူၺ်းလူး။ ဢေႃႈ ၸႂ်ႈၶႃႈယဝ်ႉ ပေႃးၵၢမ်ႇပီႈမျၢတ်ႈၵေႃႈ ဢမ်ႇၸၢင်ႈလႆႈလုၵ်ႈၸဝ်ႈႁေႃၶမ်းၶႃႈ သမ်ႉမႃးၼႆ။ ၼၢင်းဢိူၺ်း တွင်ႈသူယၢမ်ႈယိၼ်းၵႂၢမ်း သုင်ႇမႃးဢေႃးဝႃႇတ ဢၢႆႈပေႃႈၶႃႈ။ ဢေႃႈ ပႆႇယိၼ်းၶႃႈ။ သုင်ႇမႃးဢေႃးဝႃႇတ ဢၼ်ပေႃႈသင်ႇသွၼ်သုင်ႇမႃးတႄႉ ပဵၼ်ၼၢင်းယိင်းၼႆႉ ယႃႇပေႁၢႆႉပေလိူင်ႇ ႁႂ်ႈထွမ်ႇၵႂၢမ်းပေႃႈၵႂၢမ်းမႄႈ ဝႃႈၼႆတႄႉ ဝႃႈၶႃႈဢေႃႈ။ ပေႃႈသူသွၼ်ယဝ်ႉ ၵမ်းၼႆႉ တူၵ်းလႄႈ ပီႈသွၼ် ၼၢင်းဢိူၺ်း ပီႈတေသွၼ်ၼၢင်းဢႃႈၼႃႈ။ ဢေႃႈ သွၼ်လႄႈ ပီႈဢိူၺ်း ပေႃးဢမ်ႇထုၵ်ႇႁူသူလႄႈၵေႃႈ ဢဝ်ပႅတ်ႈႁႄႈၼႃႈ။ ၶွၼ်ႈသူဢဝ်ပႅတ်ႈၼၼ်ႉ သမ်ႉၶိုၼ်းဝႃႈၶဝ်ၼႃႈၼၢင်းၼႃႈ။ ၸၢင်ႈႁိုဝ်ပီႈ မဵဝ်းဢမ်ႇထုၵ်ႇႁူၼၼ်ႉ ဢဝ်ပႅတ်ႈၵမ်းလဵဝ်ၼႃႈ။ ပေႃးဢဝ်ပႅတ်ႈၵေႃႈ ဝႃႈၸဝ်ႈၶိုၼ်းၵမ်းလဵဝ်။ ဢဝ်ပႅတ်ႈလႄႈ ဝႃႈၸဝ်ႈၶိုၼ်းၼႆ လဵၵ်ႉၸႂ်ဢိူဝ်ႈၼၢင်းဢိူၺ်း။ ဢၼ်ပီႈလၢတ်ႈမႃးၼႃႈ ၵႂၢမ်းၶေႃႈၼႆႉ ဢမ်ႇထုၵ်ႇႁူႁဝ်းပီႈ ဢမ်ႇထုၵ်ႇႁူႁဝ်းၶႃႈၼႆ ဝႃႈၸဝ်ႈၶိုၼ်းႁေ ဢၼ်ၼႆႉ ႁဝ်းတေလၢတ်ႈၼႄသူ မီးႁူႁေလႄႈ ထွမ်ႇၼၢင်းဢိူၺ်း။ ဢေႃႈ ၸူမ်းၶႃႈ ၸူမ်းၶႃႈ။ ဢၼ်လႂ်ဢမ်ႇၸႂ်ႈၵေႃႈ ၶႃႈတေၶိုၼ်းတွင်းပၢၼ်ႇၶိုၼ်းၶႃႈၵႃႈ။ ဢၼ်လႂ်ဢမ်ႇထုၵ်ႇၸႂ်ႁဝ်းၵေႃႈ တေတွင်းပၢၼ်ႇၶိုၼ်းဢေႃႈၶႃႈ။ ပေႃးဢမ်ႇၸႂ်ႈ တွင်းပၢၼ်ႇၶိုၼ်းၼႃႈ။ ထွမ်ႇ ႁဝ်းတေလၢတ်ႈၼႄသူၼႃႈ။ ဢေႃႈ ဢေႃႈ ဢေႃႈ။ တွင်းလႄႈတွင်းတႃ တူဝ်ၵူမ်ႈတွင်းယွင်ႈ လုၵ်ႈယိင်းၸဝ်ႈၶမ်းၸင်ႇယႂ်ႇ မိူဝ်ႈလဵဝ်ၼႆႉ ဢသၢၵ်ႈ 17 ၼၼ်ႉၼႆႉ ၽြႃးပၼ်ပုတ်ႈပဵၼ်မႄႈႁိူၼ်းမႂ်ႇလီငၢမ်းယဝ်ႉ။ ထွမ်ႇၵေႃႈထွမ်ႇၵွၼ်ႇ မႄႈႁိူၼ်းဢွၼ်ႇၵေႃႈ ၸၢင်ႈမီးၽူဝ် ႁႂ်ႈၼၢင်းၵဝ်တွင်းဢၵျေး ပၢၵ်ႇၵႂၢမ်းသူပီႈလၢတ်ႈလီယဝ်ႉ။ မဵဝ်းၼၢင်းယိင်းမီးၽူဝ်ၼႆႉ ႁႂ်ႈလႆႈဢဝ်မေႃၵိၼ်မေႃသဝ်း ၵေႃႈတင်ႈဢဝ်ၼႃႈႁိူၼ်းႁဝ်းမူၼ်ႈပျေႃႇ ႁႂ်ႈလႆႈမေႃပတ်ႉမေႃၽဵဝ်ႈ မေႃႁဵတ်းမေႃလၢင်ႉ တႄႉၼႃႇဝႃႈ ၵပ်းတေႃႇၵၢၼ်ႁိူၼ်း။ ၶႅၵ်ႇၸဝ်ႈၸဝ်ႈၶိုၼ်းမႃးၵေႃႈ ယႃႇဝႆႉၼႃႈသူမ်ႈ ၶိုၼ်းဢိၵ်ႇတႃလမ်ၼႃႈ။ ႁႂ်ႈၼၢင်းၵဝ်မေႃၶတ်းၸႂ်ၵျူဝ်းၵျႃး လုမ်းလႃးၶႅၵ်ႇၵႃႈဢိၵ်ႇလေႃးၸမ် ယႃႇလုတ်ႈၼၢင်းၼႃႈဝႃႈ။ ႁႂ်ႈၼၢင်းၵဝ်မေႃလုမ်းလႃးၶူဝ်းၶူဝ်းယေး လူႇၸေးၵွႆၸွတ်ႇ ၶူဝ်းတၢင်းတႂ်ႈ ယႃႇႁႂ်ႈမီးတၢင်းၼိူဝ်၊ ၶူဝ်းတၢင်းၼိူဝ် ယႃႇမိူဝ်းဝိုဝ်းတၢင်းတႂ်ႈ။ တႄႉၼႃႇဝႃႈ ပတ်ႉၶွတ်ႇဝေႃႈလႆႈလုမ်းလႃး။ ၼၢင်းဢိူၺ်း ၵိၼ်ယဝ်ႉ ယႃႇဝႆႉၼႂ်းဝၢၼ်ႇ ယႃႇၵႅၼ်ႇယႃႇၶၢင်ႉၼႃႈ။ ႁႂ်ႈလႆႈၸေးၸွတ်ႇ မေႃလႆႈလုမ်း မေႃလႆႈလုမ်းလႃး ႁႂ်ႈၼၢင်းၵဝ်တွင်းၸေးၵႅၼ်ႇလၢႆၶႃႈလႄႈပီႈ။ မႄႈယိင်းမၢင်ၵေႃႉၼႆႉ ဢမ်ႇပဵၼ်ၼၼ်လႃႈလႃႈ ပေႃးမိူဝ်ႈၶႅၵ်ႇမႃးႁိူၼ်း ၼွၼ်းၼႃႈလိူၼ်တင်းဝၼ်း ဢမ်ႇႁူႉၶိင်းမၼ်းၵႃႈလၢႆၽဝ်ႇ ဢမ်ႇတွၼ်ႉလၢတ်ႈတေႃႇၶႅၵ်ႇတေႃႇလိုဝ်ႈငိူဝ်ႈတႄႉ ဢမ်ႇၸႂ်ႈၵေႃႈ ပိူဝ်ႈၶီႈၶၢၼ်ႉသဝ်ႁဝ်း ႁိုဝ် တွၼ်ႈႁဵတ်းၶဝ်ႈႁဵတ်းၽၵ်းဝႃႈ။ ၸွင်ႇဝႃႈ မၢင်ၵေႃႉၼႆႉ ၶႅၵ်ႇၵႂႃႇတဝ်ႈၸဝ်ႈမႃးၵေႃႈ တႃႇတေဝႃႈ လၢတ်ႈတေႃႇ လၢတ်ႈတေႃႇလႃႈလႃႈယဝ်ႉ။ လွၼ်ႉမႃးတူၺ်း ပေႃးတၼ်းၼွၼ်းၵေႃႈၼွၼ်း တၼ်းၼွၼ်း မိူဝ်းလႄႇႁိူၼ်းၼိူဝ်ႁိူၼ်းၼႃႈၸၼ် ၶႅၵ်ႇမိူဝ်းၵေႃႈ ဢမ်ႇတွၼ်ႉမႃးႁိူဝ်ႈပွၵ်ႈတီႈလႂ်။ ၼႆၵေႃႈ မႄႈယိင်းမၢင်ၵေႃႉၼႆႉ ပေႃးၶႅၵ်ႇမႃး သမ်ႉမေႃၼႄ မေႃပျႃးမေႃၼႄ ဢၵျေးၵႃႈလၢႆၶႃႈလူးၵွၼ်ႇ။ မိူဝ်ႈၶႅၵ်ႇဢမ်ႇမႃး သမ်ႉၶႂ်ႈၽိတ်းၵၼ်၊ ပေႃးၶႅၵ်ႇမႃး သမ်ႉၶႂ်ႈၽိတ်းၵၼ် ၸိူဝ်းၼၼ်ႉ ဢမ်ႇသၢင်ႇထုၵ်ႇတႄႉၼႃႇဝႃႈ ၶႅၼ်းတေႃႈၼၢင်းယွၼ်ႇသေၵမ်း။ ပေႃးၶႅၵ်ႇမႃးသမ်ႉ ဢၼ်လႂ်မီးၵေႃႈ ႁွင်ႉလၢတ်ႈယူႇမေႃႈယူႇၵၢဝ်ၵၢဝ် ၼႆၸမ်ႉ ဢီႈဢၢႆဢိူၺ်း ၶႅၵ်ႇလူင်လၢင်မိူင်းဢႃႇၵွၼ်း ၵႅၼ်ႇၶၢဝ်းယၢဝ်း ဢိူဝ်ႈပီႈ ဢၼ်လႂ်မီးၵေႃႈ သွင်ႁႃး သွပ်းသႅပ်းၵၼ် လၢတ်ႈၵၼ်လွႆးလွႆးၵေႃႈ တၢၼ်ႈၵႂၢမ်းဢဝ်ႁူႉၵႂႃႇ ဢၼ်ၼၼ်ႉမီးသူ ဢၼ်ၼၼ်ႉမီးသူ ႁႂ်ႈလၢတ်ႈတႄႉၼႆသေၶႃႈ မီးၵေႃႈ ပီႈတေလႆႈႁႃမႃးယဝ်ႉ။ မႃးမီးယိင်းမၢင်ၵေႃႉၼႆႉ ပေႃးမီး ဢၼ်ၼႆႉၵေႃႈမီး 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 ဝွၵ်ႇပိူၼ်ႈလၢႆထႃႈဝၼ်းသၢႆၼေႃႈ တွင်ႈၶႅၵ်ႇတေႁႃမႃး ဢိူဝ်ႈ ပဵၼ်ႁဝ်းၶိုၼ်းၼႃႇလႃႈလႃႈ ၵႅၼ်ႇယဵၼ်ဢၢႆ ဢိူဝ်ႈပီႈ။ ၸွင်ႇၼၢင်းၵဝ်တွင်းသေ ၸေးလႄႈၶမ်းသႅင်ၶမ်းတူဝ်သိုဝ်ႈ ပီႈႁဝ်းလၢတ်ႈၼႄၸေးလူးၵွၼ်ႇ။ ၼႆႉၵေႃႈ ၵႂႃႇပွႆးယႃႇၼၢၼ်း ၽၢတ်ႇၵႂႃႇၵၢတ်ႇယႃႇၼၢၼ်းမႃး ႁႂ်ႈႁူႉၸၵ်းၵၢၼ်ႁိူၼ်းၵၢၼ်ယေးတႄႉ ၼင်ႇဝႃႈၼၢင်းယႃႇၵႅၼ်ႇ တွင်းဝႆႉတႄႉ ၼင်ႇလၢတ်ႈယႃႇယွၼ်ႇႁေ လိုမ်းပီႈလိုမ်း ဝႃႈၵႃႈသႅင်ဢွၼ်ႇၶမ်း ပွၵ်ႈမိူဝ်းမွၵ်ႇသွမ်ႈၵိုင်ႇထိုၵ်ႇ ဢိူဝ်ႈ ပီႈၵေႃႈၵဵဝ်ႇၼွင်ႉၵေႃႈႁၵ်ႉတႄႉၼႃႇ ဝႃႈယင်းႁွၼ်ႇႁိုဝ်လွႆးလႄႈ ၼၢင်းၵဝ်ပေႃးမီးၸွင်ႇၵိၼ်ၼႃႇ ပေႃးမီးယႃႇပေၵိၼ်ၼႃႇ ၼွင်ႉၵဝ်တွင်းဢဝ်ၵႂႃႇၵွႆးၵွႆးယႃႇပႅတ်ႈ ဢၼ်ဝႃႈပေႃးမီးယႃႇပေၵိၼ်မၼ်းၼၼ်ႉၸမ်ႉ ဢမ်ႇမီးၵေႃႈ ယႃႇပေၵူႈၵိၼ်ၸိုၵ်းၵိၼ်ႁိူၼ်းႁိူၼ်းၸၢၼ်း ၵေႃႈလႆႈၼၢၼ်းပၼ်ပိူၼ်ႈၶီဝႃႈ မီးယိင်းမၢင်ၵေႃႉ မီးၵေႃႈဢမ်ႇႁူႉ ငႃႈၵူႈၵိၼ်ၸိုၵ်းငႃႈၵိၼ်လႄႈ ထုၵ်ႇလီပိူၼ်ႈဢမ်ႇပဵၵ်ႇ ၸိုင်ပိူၼ်ႈမႃးယွၼ်းဝႃႈ မီးပေၵိၼ်မူး မီးမူးၵိၼ်မၢတ်ႈ မီးမၢတ်ႈၵိၼ်ၶၼ် ပေႃးဢမ်ႇပၼ်ပိူၼ်ႈဢမ်ႇလႃႇ တႄႉၼႃႇဝႃႈ ဢမ်ႇၵိၼ်မီးၼႆ ပေႃးထုၵ်ႇလီပိူၼ်ႈၵႆႉမႃးယွၼ်း သမ်ႉသုပ်းၸႃသဵင် ၸၢင်ႇတႃၶၢင်တႃၶိတ်းၽိတ်း ဢသီႇပိူၼ်ႈလႃႇလႃႇ ၵႂႃႇၶၢဝ်းၵႆၵေႃႈဢမ်ႇၶေႃႈၼႃႇ ဢိူဝ်ႈ ၼီႈၵေႃႈၼီႈႁဝ်း ပေႃးပိူၼ်ႈမႃးယွၼ်းႁဝ်းၵေႃႈ သမ်ႉလႃႇပိူၼ်ႈၸဝ်ႈၼီႈ ၼႆႉဢမ်ႇပဵၼ်တီႈလႃႇလႃႇ ႁႂ်ႈၼၢင်းၵဝ်တွင်းဢၸေး ၵႅၼ်ႇလၢႆၶႃႈ ယႃႇၵူႈပိူၼ်ႈၸိုၵ်းပိူၼ်ႈလႄႈၼၢင်းၼႃႇဝႃႈ။ ဝႃႈၵႃႈၼၢင်းၵူမ်ႈၼူၼ်းဢိူဝ်ႈ ႁဵတ်းၵူၼ်းၵေႃႈမိူၼ်ၵူၼ်းၼႃႇ ၼွင်ႉယိင်းၵဝ်ႁႂ်ႈထွမ်ႇ ပေႃးမိူင်းလႅင်းမႃး ယႃႇၵလႃးႁိူၼ်းတူၵ်း ယႃႇၵလႄႇႁိူၼ်းဢွၵ်ႇ ယႃႇၵလၢၼ်ႇႁိူၼ်း ယႃႇၵလႄႇႁိူၼ်းၸၢၼ်း ယႃႇလဵၼ်ႈႁိူၼ်းႁွင်ႇ ယႃႇပွင်ႇတီႈၼိုင်ႈလႄႈတီႈၼိုင်ႈ ၼၢင်းထွမ်ႇသေၵမ်း။ လုၵ်ႉယဝ်ႉ လုၵ်ႉၸဝ်ႈယဝ်ႉ လႄႈဢွၵ်ႇၼွၵ်ႈဢွၵ်ႇပၢၵ်ႇ သုၼႃႇၸႅတ်ႈၸၢင်ႇယဝ်ႉၼိုင်ႈၶဝ်ႈ မၼ်းၵႅၼ်ႇၵွႆသႂ် ပၼ်ႇႁိူၼ်းပၼ်ႇယေး ၶိင်ႇဝၼ်းၼႂ်ၸႅင်ႈဝႃႈ လိူဝ်သေၼၼ်ႉဝႆႉၵႃႈၵေႃႈ ၼွင်ႉၵဝ်ၸဵၼ်ဢၸႃႇလီႇမေး ၵၢၼ်ႁိူၼ်းၵၢၼ်ယေး တွင်းၸေးသီႇၶျႃႇ ၶူဝ်းၵဝ်ႇႁႂ်ႈသပ်း ၶူဝ်းမွင်ႁႂ်ႈလွႆးၼႃႈ ယႃႇပေလႃႈလီႈပႅတ်ႈလူင်းၵႂႃႇ ပႃႈရမိၼ်သႃႇ မီးယိင်းမၢင်ၵေႃႉ လႂ်မႂ်ႇၶႆႈၼိုင်ႈ လႂ်ၵဝ်ႇလၢႆၽဝ်ႇ ၶႆႈပႅတ်ႈလၢႆထႃႈ ပႅတ်ႈလႂ်ၸွၵ်းၼႂ်းၸိင်ႇႁိုဝ်တူၺ်း မၢင်ဢၼ်ႁူပေႃးမၢင် မၢင်ဢၼ်ႁူပေႃးယွၵ်း မၢင်ဢၼ်ႁူပေႃးၽွၵ်း ႁူၺ်ႁူမၼ်းပေႃးယွၵ်း ဢမ်ႇလေႃႇဢမ်ႇတူၺ်းလႄႈ ပႅတ်ႈပေႃးၸွတ်ႇၸီႉတီႈလႂ်ၵေႃႈမီး ဢိူဝ်ႈ။ ၸွင်ႇၼင်ႇၵဝ် တွင်းၸေးၸေးလႄႈ ၵဝ်ၽူမ်သိၼ်မူၺ်းယွၼ်ႇ ၵွႆးၵႃႈ ပီႈလၢတ်ႈလွင်ႈၸဵမ်ၵွၼ်ႇ တွင်းၵႂၢမ်းလႄႈပီႈ သမ်ႉထႅင်ႈၶေႃႈၼိုင်ႈ သမ်ႉထႅင်ႈၶေႃႈၼိုင်ႈ ၼႆႉၸမ်ႉ ၼွင်ႉၵဝ်ယႃႇပေထၢင်ႇၼေႃႈ ထၢင်ႇယွႆႈၵိုၵ်းဢိၵ်ႇထႅင်ႈ ထိူမ်ထိူမ်လူင်ၼေႃႈ။ ႁႂ်ႈၼၢင်းၵဝ်မႄးၸႂ်မႄးၶေႃး ယူႇပူတ်းၼႃးပူင် ယႃႇထၢင်ႇၵဝ်ပီႈတၼ်းၼႃႇ။ မႄႈယိင်းမၢင်ၵေႃႉၼႆႉ ပေႃးၽူဝ်ပႆၵေႃႈၶႂ်ႈပႆ ပေႃးၽူဝ်သႂ်ႇၶႂ်ႈသႃႇၵႂႃႇၼႃႈ ၶႂ်ႈၸွမ်းၵၼ်ၵႂႃႇ ႁႂ်ႈၶႂ်ႈၸွမ်းၵၼ် ၵွႆးၵွႆးလၢႆၽဝ်ႇ။ ၵူဝ်ၽူဝ်ၶဝ်ဢုပ်ႇၵေႃႉၼႆႉၵေႃႉၼၼ်ႉတႄႉ ၼင်ႇဝႃႈၸႂ်ၵဝ်ပေႃးႁွၼ်ႇႁႅၼ်း ႁွၼ်ႇႁႅၼ်းဝႆႉႁိုဝ်သိုဝ်ႈဝႃႈ။ ဢၼ်ၼႆႉၵေႃႈ မဵဝ်းပိူၼ်ႈႁႃသႂ်ႇတွင်ႉ ယႃႇပေပေႃးႁၢင်ႈၵၼ်ၼႃႇ။ ႁႂ်ႈၼၢင်းၵဝ်တွင်းဢၸေး ၵႅၼ်ႇသုတ်းသၼ်ႇၼႆႉ ပီႈလၢတ်ႈၼွင်ႉတင်းသဵင်ႈလီဢိူဝ်ႈ။ သမ်ႉထႅင်ႈပေႃးသူၼၢဝ်မႃး ပဵၼ်ႁိုဝ်ၵေႃႈ လၢတ်ႈၵၼ်လႅင်းလႅင်း သႅင်ပႅင်းလူႇယိင်းၸဝ်ႈၶမ်းၵေႃႈ ၼႃႈၼွၼ်းတၼ်းၸၢမ်းဢွၼ်ႇ။ မႄႈယိင်းမၢင်ၵေႃႉ မိူဝ်ႈပဵၼ်သမ်ႉဢမ်ႇလၢတ်ႈပိူၼ်ႈ ငႃႈ ပေႃးပိူၼ်ႈထၢမ်ဝႃႈ ၵဝ်တေတၢႆဢိူဝ်ႈ ၵဝ်တေမူၺ်ႉဢိူဝ်ႈ ၵဝ်တေမွတ်ႇဢိူဝ်ႈ ႁွင်ႉပၢၵ်ႇလၢတ်ႈၵႂၢမ်းသွၼ်ၶဵင်ႇၵျၢမ်းယဝ်ႉ။ ပေႃးပဵၼ်သမ်ႉႁႆႈ ပေႃးပဵၼ်ႁူဝ်ၶႆႈၵေႃႈ သဵင်ပွင်ႇသဵင်လႃႇ ပေႃးမေႃယဝ်ႉ။ ဢၼ်ၼႆႉၵေႃႈ ဢမ်ႇပေႃးထုၵ်ႇၸႂ်ၶေႃးၵဝ်ပီႈၵွႆးၼႃႇ။ ၵွႆးၵႃႈ ပဵၼ်သင်ၵေႃႈ လၢတ်ႈလႅင်းလႅင်း သႅင်ပႅင်းလုၵ်ႈႁေႃၶမ်းပႆ လုၵ်ႈႁေႃၶမ်းပဵၼ်မႄႈႁိူၼ်းမႂ်ႇဝႃႈ။ ပီႈလၢတ်ႈၼွင်ႉဢေႇၽႂ်ၵဝ်သူ ပီႈလၢတ်ႈၼွင်ႉဢေႇၽႂ်ၼႃႇသူတွင်း ဢၼ်ၼၼ်ႉၼႆႉ မွၵ်ႇသင်ႇပွမ်ႇ မွၵ်ႇတေ မွၵ်ႇၽီသွမ်ႈမႃး မႃးမႅင်ႇၵဝ်ၸၢႆး ႁႂ်ႈၼၢင်းၵဝ်တွင်းလီယူႇ ဢၼ်ငၢႆးယႃႇတႅတ်ႈတႃႉၼႃႇ။ ဢေႃႈ တွင်းဢေႃႈ ဢၼ်ၶဝ်ႁူႉသူပဵၼ်ဢၼ်လႂ်လႃႇၼွင်ႉ ၶဝ်ၵူႈမဵဝ်းၶႃႈယဝ်ႉ။ ဝႃႈၵႃႈၼၢင်းၵူမ်တူဝ်လီ ၽီၵဵင်ႇၽီတဵင်ပဵၼ်ၵွၼ်ႇ သွႆးဝႃႈၼူၼ်းႁၢင်ႈႁၢၼ် ႁဵတ်းမိူၼ်မႅဝ်း ယႃႇႁဵတ်းမိူၼ်မႅဝ်း ၼႆႉႁႂ်ႈၵိုင်ႇတၢၼ်ႇသေၵမ်း။ ႁဵတ်းမိူၼ်မႅဝ်းၸမ်ႉ လွင်ႈၵႂႃႇလွင်ႈပႆ ႁႂ်ႈမီးဢိၼ်ႇတရေႇသမႃႇထိ တိၼ်ၽၢင် တိၼ်တိုပ်ႉၽိုၼ် ယႃႇပေႁႅင်းၼႃႇ။ ႁႂ်ႈၶႃႈမႃးၵဝ် မေႃပႆမေႃသႃႇႁိူၼ်းႁဝ်း ၵႅၼ်ႇဝၼ်းလႅင်းယူႇသင် ယႃႇႁဵတ်းၼင်ႇမႅဝ်းၸမ်ႉ ၽႂ်ၶိုင်ႁိူၼ်းမႃးႁွပ်ႇ ပေႃးလႆႈၸိူင်ႉမႅဝ်း ယႃႇပေႁဵတ်းလႃးလႃး ဢၢႆႈႁၢမ်ႈၶႂၢမ်းၼင်ႇၵဝ်ႇ။ မဵဝ်းမႅဝ်းၼႆႉ မိုတ်ႈၵူႈၵေႃႉယဝ်ႉၼၢင်းဢိူၺ်း၊ မဵဝ်းမႅဝ်းၼႆႉ မိုတ်ႈၵူႈၵေႃႉယဝ်ႉ။ ၽႂ်ႁွပ်ႇသႂ်ႇတႃလႆႈသႂ်ႇၶဝ် မၼ်းၵေႃႈၵွႆၸွမ်း။ လွင်ႈၵႂႃႇလွင်ႈပႆ ႁႂ်ႈမိူၼ်မႅဝ်းၼႃႇ။ လွင်ႈဢၼ်ပိူၼ်ႈႁွပ်ႇလႆႈပႅင်းလႆႈ ယႃႇမိူၼ်မႅဝ်းလႄႈပီႈ။ ၼႆဢွၼ်ၵၼ်တွင်းၸေးလႄႈ သႂ်ႇသႅင်ဢေးသီႇၶျႃႇ ႁႂ်ႈတွင်းၵႂၢမ်းပီႈတႄႉၼႃႇ ဝႃႈမၼ်းယႃႇပေလိူမ် ဝႃႈၵႃႈမွၵ်ႇၶမ်းသွမ်ႈ မွၵ်ႇဢွမ်ႈပွမ်ႈလႄႈ လုၵ်ႈယိင်းၸဝ်ႈ ယႃႇၸႃႇႁေႃသႅင် ၵွႆးၵႃႈသူမႃးဢဝ်ႁဝ်း ယႃႇယိၼ်းၼႅင်လႃႈၼႃႈ။ ဢွမ်ႈၼႅင်ပီႈ ဢိူမ်ႈၼႅင်ၶႃႈ ၼႃႈဢိူဝ်ႈ တွင်းလႃႈ ၵၢၼ်ႁိူၼ်းၵၢၼ်ယေးၼေႃႈ ၵၢၼ်ၼၢင်းမေးဢဝ်ၽူဝ် ယႃႇပေၵူဝ်ပီႈၼွင်ႉ ၶႅၵ်ႇၶႅၵ်ႇတဝ်ႈၸဝ်ႈ ၶိုၼ်ႈႁိူၼ်းမႃးၵေႃႈ မေႃလုမ်းလႃး ပရိပတ်ႉ ၼမ်ႉၵတ်းၼမ်ႉဢုၼ်ႇၼမ်ႉလႃႈ ၶတ်းၸႂ်ၵျူဝ်းၵျႃး မေႃလၢတ်ႈမေႃၸႃ တႃၵေႃႈမေႃတူၺ်း တိၼ်ၵေႃႈမေႃယၢင်ႈ ၼႂ်းႁိူၼ်းၼႂ်းယေး ပီႈလႄႈၼွင်ႉ ဢမ်ႇမီးသင်ၼႆၵေႃႈ လွမ်ႉလွမ်ႉလမ်လႄႈ လၢတ်ႈၵၼ်တင်းလင်ပိူၼ်ႈ တင်းတၢင်ႇတီႈသီႇလႅၼ်ယႂ်ႇ ပီႈၼွင်ႉၶႅၵ်ႇ ပေႃးလႆႈႁူႉလႆႈယိၼ်းၼႃႇၼၢင်းၼႃႇ။ မီးယိင်းမၢင်ၵေႃႉ မၼ်းမေႃဝႃႈ ၵႂႃႇလွမ်တူၺ်း မီးယၢင်ႇဢိတ်းၵေႃႈ ႁွင်ႉပေႃးမေႃၵၢဝ်ႇၵၢဝ်ႇ ဢၼ်ၼႆႉ ဢၼ်ၼႃႇ ပီႈၼွင်ႉၶႅၵ်ႇ ဢၼ်ၼၼ်ႉ ယႃႇပေႁဵတ်းလႃးလႃး လိူဝ်သေၼၼ်ႉ ဢမ်ႇၵႃး ယႃႇပေၵႂႃႇပွႆးၼၼ်ႉ ၽၢတ်ႇၵႂႃႇၵၢတ်ႇၼၼ်ႉမႃး ယႃႇပေႁဵတ်းဢႃႈၼၢင်းဢိူၺ်း။ ဢၼ်ၼၼ်ႉ ယႃႇပေထၢင်ႇယွႆႈထၢင်ႇယမ်း ယႃႇပေၵူႈၵိၼ်ၸုၵ်းၵိၼ် မီးယႃႇၵိၼ် ပေႃးမီးၸွင်ႇၵိၼ် ဢၼ်ၼၼ်ႉယဝ်ႉ ၼၢင်းၵဝ်တွင်းလႃႈ။ လိူဝ်သေၼၼ်ႉၵႃႈ လုမ်းလႃးၶူၼ်ႉၶူဝ်း ယေးၸေးၸေးၸွတ်ႇၸွတ်ႇ လိူဝ်သေၼၼ်ႉၵႃႈ မိူဝ်ႈလႅင်းမႃး ယႃႇလႅၼ်ႈၵႃႈၵႃႈ ႁိူၼ်းၼိုင်ႈလႄႈႁိူၼ်းၼိုင်ႈ ၼႃႈ ယႃႇပေၵႂႃႇဢုပ်ႇႁိူၼ်းၼိုင်ႈလႄႈႁိူၼ်းၼိုင်ႈ ဢုပ်ႇပႃႇပႃႇပၢင်ပၢင် ႁဵတ်းမဵဝ်းၼၢင်းယိင်းၼႆႉ ယူႇႁိူၼ်းယူႇယေးၵေႃႈ သုတ်းတီႈႁဝ်းပေႃးပဵၼ်မႄႈႁိူၼ်းၵေႃႈ ယူႇႁိူၼ်းႁဝ်းတိၵ်းတိၵ်း ပီႈႁမ်ႉၸၼ် ႁမ်ႉၸၼ်မႄႈလႄႈ လုၵ်ႈၼၢင်းၵေႃႈ သင်ဝႃႈႁဝ်းပဵၼ်မႄႈလႄႈၵေႃႈ ဢဝ်လႄႈတိၵ်းတိၵ်း ၼႆႉ ပိူၼ်ႈပေႃးတၢင်ႇဝႃႈ ၸိုဝ်ႈမႄႈႁိူၼ်းၼႃႇ ႁိူၼ်းႁဝ်းမီးလႆႈယူႇၼၼ်ႉတိၵ်းတိၵ်း မၢင်ၵေႃႉမၼ်းပဵၼ်ၼၼ် ပေႃးဢမ်ႇလႆႈၵႂႃႇႁၼ်ႁိူၼ်းပိူၼ်ႈ ဢိၼ်ႇၸႂ်မၼ်းပေႃးလီ ၼၢင်းၶႂ်ႈႁူႉၶိင်ႇၵိၼ် တၼ်းလႆႈၵိၼ်ၶိင်ႇယမ်ႉ တၼ်းလႆႈယမ်ႉ ၽၵ်းသမ်ႉ တၼ်းလႆႈမႃး မိုဝ်းယမ်ႉ တၼ်းလႆႈႁႃ လႄႈ လႆႈၽူဝ်ၵႂႃႇႁဵတ်းၵၢၼ်ၶိုၼ်းမႃး ႁူဝ်ၵေႃႈ ဢမ်ႇလႆႈႁႃၽၵ်းၵၢင်ၼေႃႈ ႁႂ်ႈလႅၼ်ႈႁုၵ်းႁိူဝ်း ပုၼ်ႈပႃးထဝ်ႈယၢဝ်းထဝ်ႈယၢဝ်း ၸိူဝ်းၼၼ်ႉ ယႃႇပေႁဵတ်းပဵၼ်ၼၢင်းဢိူဝ်ႈ။ ဢေႃႈ ႁဝ်းၶႃႈဢမ်ႇမေႃၶႃႈ တူဝ်ယူႇၵႆႁေႃ ႁဝ်းၵေႃႈယၢမ်ႈလူင်းၵူႈပွၵ်ႈပီႈ ၵျႃႉဝႃႈၼၼ် ၶႅမ်ႉလူင်းႁိူၼ်းၼႆႉၵွၼ်ႇၼေႃႈ ၼႆၼေႃႈ။ ဢေႃႈ ဢမ်ႇလူင်းၶႃႈၼႃႈ ဢမ်ႇလူင်း ႁဵတ်းၼႆၵေႃႈဝႃႈ ပီႈၵွၼ်ႇတေႃႇၼၼ်ႉၼင်ႇၵႃႈယဝ်ႉ ပေႃးပီႈၼွင်ႉ ပေႃးပီႈလၢတ်ႈၼွင်ႉမႃးၼႆၵေႃႈ ၼွင်ႉသမ်ႉၶိုၼ်းလၢတ်ႈပီႈၵႂႃႇၵေႃႈ ဝႃႇသၼႃႇမိူၼ်ၵၼ်ၶႃႈယဝ်ႉပီႈဢိူဝ်ႈ။ ၵႂၢမ်းသင်ႇသွၼ်သုင်းဝႃႈ ပေႃးၸၢႆးသွၼ်ယိင်းလႄႈ ယိင်းၵေႃႈၶိုၼ်းသွၼ်ၸၢႆးၵေႃႈ လၢႆမိူၼ်ၵၼ်။ တွင်းဢူဝ်ႈၶႃႈဢိူဝ်ႈ ၵႂၢမ်းသူၸဝ်ႈသွၼ်ႁဝ်း တွင်းဢိူဝ်ႈပီႈ ပေႃးတွင်းၵႂၢမ်းဢၼ်သူသွၼ်ႁဝ်းၵေႃႈ ၸူမ်းၶႃႈဢေႃႈ။ ၵွႆးၵႃႈ မၼ်းမိူၼ်ၵၼ်ၶႃႈၼႃႇၼေႃႈ။ ၵူၼ်းၸၢႆးမၢင်ၵေႃႉၼႆႉ ပီႈႁဝ်းၶဝ်လီလႆႈၸဵၼ်းၸဝ်ႈ ပေႃးမီးမေးမႃး ႁႂ်ႈႁၵ်ႉမေး မၢင်ၵေႃႉ ပီႈလီႁူႉၶႃႈႁိုဝ်။ ႁူႉၼႃႇၼၢင်းဢိူၺ်း။ မီးၵူၼ်းၸၢႆးမၢင်ၵေႃႉ ၶၢမ်ႇသူႁၵ်ႉမေးၶႃႈ။ မိူဝ်ႈလီၸႃႉဢဝ်တႄႉ ႁၵ်ႉသုတ်းၸႃႉယဝ်ႉ။ ပေႃးမီးၸပ်းတွင်ႉပႃးတူဝ်မႃး မႃးမီးလုၵ်ႈဢွၼ်ႇမႃး သွင်သၢမ်ၵေႃႉ ဝႃႈ ႁဵတ်းၶႂ်ႈလူ ႁဵတ်းၶႂ်ႈတူၺ်း ႁဵတ်းၵႃႈလႄႈၵႃႈလဵဝ် တၢင်းလႄႈတၢင်းဢေႈ ပေႃးၵႂႃႇၵၢတ်ႇၵႂႃႇပွႆး ဢၵျွင်းလုၵ်ႈၶႂ်ႈၵိၼ်ၶဝ်ႈသွႆး မႄႈၶႂ်ႈၵိၼ်ၶဝ်ႈသဵၼ်ႈၵေႃႈ ႁူမ်ႈၶူၵ်းၵႄႈလႆႈ ၶႂ်ႈၸႂ်ထိုင်ဢေႈ ဢမ်ႇသိုဝ်ႉသင်မႃး ဢမ်ႇပႃးသင်တဝ်ႈဢေႈ ငိုၼ်းမူးငိုၼ်းပဵင်း ဢမ်ႇတွၼ်ႈပၼ်လုၵ်ႈပၼ်လၢင်း ဢူဝ်ႈ တူၵ်းတႃႇပူၼ်ႉ လုၵ်ႈႁဝ်းလၢင်းႁဝ်း ၸႂ်ႉႁွပ်ႇၵႂႃႇပွႆးဝႃႈ ပဵၼ်ၼၼ်ဝႃႈ ပဵၼ်ၼႆဝႃႈ ဢၢႆပိူၼ်ႈၼႃႇ ၶႂ်ႈဢဝ်ၵႂႃႇဝႃႈ ၼၵ်းၼႃႇဝႃႈ ဝဝ်ၼႃႇဝႃႈ ၵူဝ်ၵႂႃႇၶီႈဝႃႈ ၵူဝ်ၵႂႃႇယဵဝ်ႈဝႃႈ တူၵ်းတႃႇပေႃးပဵၼ်လုၵ်ႈမႄႈႁၢင်ႉမႄႈမၢႆႈဝႃႈၼႆ သမ်ႉႁွပ်ႇငၢႆႈၵႆႉၵႄႈ မႃးလႄႈႁွပ်ႇၵႂႃႇ မႃးလႄႈၸေးၵႂႃႇ မႃးဢဝ်ၵႂႃႇဝႃႈ ၸိူင်ႉၼၼ်ၵေႃႈပဵၼ်ၶႃႈ ၵူၼ်းၸၢႆးၼႆႉ ပီႈႁဝ်းၶဝ်ၶႂ်ႈႁူႉ ပေႃးပဵၼ်လုၵ်ႈႁဝ်း တုၵ်းၵိၼ်တုၵ်းယမ်ႉ သမ်ႉဝႃႈ ဢၢႆတူဝ် ဢၢႆတၢင်းၵိၼ်ယႂ်ႇ ဢီႇတၢင်းၵိၼ်လူင်ဝႃႈ။ ပေႃးပဵၼ်လုၵ်ႈႁၢင်ႉမႄႈႁၢင်ႉမႄႈမၢႆ လုၵ်ႈပိူၼ်ႈဢမ်ႇၶႂ်ႈၵိၼ်ဢီႈ ၵိၼ်ၼႆၸၢႆး ၵိၼ်ၼႆၼၢင်း မႃးလုင်းသိုဝ်ႉပၼ် မႃးပူႇသိုဝ်ႉပၼ် မႃးပီႈသိုဝ်ႉပၼ်ဝႃႈ။ ၸိူင်ႉၼၼ် မၼ်းၵႆႉမီးၶႃႈဢေႃႈ။ လုၵ်ႈမေးၵေႃႈ ဢိုပ်းၵိၼ်ဢေႃႈ၊ ပိူၼ်ႈၵေႃႈလႆႈၵိၼ် ၵႆႉမီးၶႃႈဢေႃႈ။ ၵူၼ်းၸၢႆးမၢင်ၵေႃႉၼႆႉ ပေႃးမိူင်းလႅင်းမႃး သမ်ႉၵႆႉၵႂႃႇႁဵၼ်းပိူၼ်ႈ ၸိူင်ႉၼႆၵေႃႈၶႃႈ။ ပေႃးၵႂႃႇသွၵ်ႈၼူၵ်ႉသွၵ်ႈၼႆႉ သွၵ်ႈၵႆႇသွၵ်ႈၸွၼ်ႈ သွၵ်ႈပူသွၵ်ႈပႃ လႆႈမႃးၼႆ သမ်ႉမႃးၸူးႁိူၼ်းၸူးယေး မႃးၸူးတူႈမီး မႃးၵိၼ်ၵဝ်ႈၵဝ်ႈ ၵပ်းလဝ်ႈၵပ်းပႅင်ႈ ႁုၼ်ႈႁႃႈ ႁုၼ်ႈႁႃႈ ႁိူၼ်းပိူၼ်ႈၼႆႉ ပေႃးသဵင်ႈၵူၺ်း မႃးသဵင်ႈၸၢင်ႈမႃးၵေႃႈမီးၶႃႈဢေႃႈ။ ပေႃးပီႈႁဝ်းပဵၼ်ၸိူင်ႉၼၼ်တႄႉ ယႃႇဝႃႈၶႂ်ႈဢဝ် ပဵၼ်ပႆႇလႆႈ ပေႃးၶႂ်ႈမႃးႁိူၼ်းၼႃႇ ၵဝ်ၼႆႉ။ ၵူၼ်းၸၢႆးမၢင်ၵေႃႉၵေႃႈ ပဵၼ်ၼၼ်ၵႂႃႇၶႃႈယဝ်ႉ။ မၢင်ၵေႃႉၵေႃႈ ဢမ်ႇႁူႉၶႅၵ်ႇႁူႉလိူင်ႇၵဝ်ၶႃႈ။ ပေႃးၶႅၵ်ႇၶိုၼ်ႈမႃး လွမ်လႅမ်လူင်းၵႂႃႇၶႃႈဢေႃႈ။ ပႆႇမီး ပေႃးၶႂ်ႈမီးၼၢင်းႁဝ်းၼႆတႄႉ ၵူၼ်းၸၢႆးမၢင်ၵေႃႉၵေႃႈ သမ်ႉပဵၼ်ၼၼ်ၶႃႈယဝ်ႉ။ မီးသိပ်းၵိၼ်သၢဝ်း တၢင်းတိဝ်းတွၵ်ႇၵႅၼ်ႇၵိၼ်လူင်းၵႂႃႇၶႃႈဢေႃႈ။ ႁဝ်းၼႆႉ ႁဵတ်းၼၢင်းႁဝ်း ပီႈ ပေႃးမေႃသွၼ်ပိူၼ်ႈၵေႃႈ မေႃသွၼ်တူဝ်ႁဝ်းၶိုၼ်းၼႃႇ။ ပေႃးမေႃသွၼ်ပိူၼ်ႈၵေႃႈ မေႃသွၼ်ႁဝ်းၶိုၼ်း ပီႈဝႃႈ။ ၸူမ်းၶႃႈယဝ်ႉ။ ပေႃးမေႃသွၼ်ၶႃႈၵေႃႈ ၵႂၢမ်းမၼ်းသွၼ်ၶႃႈၼၼ်ႉၶိုၼ်း ပဵၼ်သွၼ်ၸႂ်ပီႈလႃႈ။ ၼႆႉတႄႉ ယႃႇလိုမ်းၶႃႈၼႃႈ။ ၵူၼ်းႁဝ်းၶႃႈၼႆႉ မီးၵူၼ်းၸၢႆးၼႆႉတႄႉ မၼ်းၶႂ်ႈပဵၼ်ဝႆႉလၢႆလၢႆၶႃႈဢေႃႈ။ မၢင်ၵေႃႉၼႆႉ မၼ်းၵႆႉ ထၢင်ႇႁၢႆႉ တွပ်ႇႁၢႆႉ ၵိၼ်လဝ်ႈ ၶဝ်ႈၵၢတ်ႇႁိူဝ်းထၢတ်ႇတႃႇသေႇ ပေႃးၵိၼ်လဝ်ႈမႃး ပီႈႁဵမ်ႇပီႈႁဵၼ်းၼႆ မႃးၽႅဝ်ႁိူၼ်းၽႅဝ်ယေး ဢၼ်လုၵ်ႈမေးတႄႉ ဢမ်ႇႁတ်းပေႃႉ ပေႃးမႃးၽိတ်းၵၼ် ႁၼ်ၵႂႃႇၽၼ်းႁိူၼ်းၽၼ်းယေး ၽၼ်းၶူၵ်ႉၽၼ်းသၢၵ်ႇႁေ ၽၼ်းမႆႉၽၼ်းၽၢၵ်ႇ ပေႃးၶၢတ်ႇၽၼ်းသၢတ်ႇ ပေႃးယွၵ်းႁေ ၽၼ်းၵွၵ်းပေႃးလႅဝ်ႁေ ၽၼ်းၽႅဝ်မိူဝ်းႁႆႈၶဝ်ႈဝုၼ်းၵေႃႈ ၵႆႉမီးၶႃႈဢေႃႈ။ လႃႇသႃမီ ပေႃႈႁိမႄႈ ပေႃးဢမ်ႇၵိုတ်းၵႅၼ်ႇ ၸိူင်ႉၼၼ် ၵႆႉမီးၼမ်ၼမ်ဢေႃႈ။ ပေႃးၸႃႉလႃႇမႆႈဢေႃႈ ၵႆႉပဵၼ်ၼႆဢေႃႈ။ ႁဝ်းၼႆႉ လၢမ်းလၢမ်း ႁဵတ်းႁဵတ်းႁဵတ်း ၽၼ်း ဢူဝ်း ၽၼ်းလႂ် ၽၼ်းႁိူၼ်းၵေႃႈ ၽၼ်းလႂ် ၽၼ်းမႆႈ မႃးႁဵတ်းၼႆၵေႃႈ ပေႃးႁဵတ်းယဝ်ႉၵေႃႈ ၽၼ်းဢႃႈ ဢီႈ ပေႃးၶၼ်ၽၼ်းၼႃႇ ၶၼ်ၽၼ်းၼႃႇ ၽၼ်းႁိူၼ်းမႃး။ မၢင်ၵေႃႉမၢင်ၵူၼ်း ၵူၼ်းၸၢႆးၼႆႉ လၢႆးၵႆႉပေႃႇၶႃႈဢေႃႈ ပီႈဢိူၺ်း။ ပေႃးၽူဝ်မေးၸႂ်လမ်ႁင်းၵၼ်ၼႆ ဢၼ်မေးၼႆႉ ပေႃးၵႃႈႁိုဝ်ၶမ်ႈ ၵႆႉၽၼ်းၵူၼ်ၽၼ်းသိုဝ်ႈလႄႈ ၵႆႉသွႆးၶူဝ်းသွႆးလဵင်းလႄႈ ၽၼ်းၶိင်းၽၼ်းၽေႃႉ ၽၼ်းမေႃႈၽၼ်းဝၢၼ်ႇ ပေႃးဢမ်ႇၵိုတ်းၵႅၼ်ႇ ပဵၼ်ယဝ်ႉ ပေႃးၵွႆ ၽႃႉပေႃးႁၵ်းၵေႃႈ ၽၼ်းမေႃႈၽၵ်း ပေႃးဝၢင်းပေႃးဝိင်ႈ ၵႆႉမီးဢေႃႈ။ ႁဵတ်း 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 ပီႈဝႃႈ ၶဝ်ၼႆႉ ႁဵတ်း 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 ၽၼ်းၵူၼ်ၵေႃႈ ၵူၼ်ႁဝ်းသုမ်း ၽၼ်းသိုဝ်ႈ သိုဝ်ႈႁဝ်းသုမ်းလူင် ပေႃးၸႂ်လီမႃး ႁဝ်းသမ်ႉၶိုၼ်းသုမ်းမၼ်းၵေႃႈ ၶဝ် ၸႂ်တႄႉ ၸႂ်တႄႉၼႃႇ ဢေႃႈ ႁဵတ်းလႆႈ ႁဵတ်းလႆႈ ႁဵတ်းလႆႈ။ ၵူၼ်းၸၢႆးမၢင်ၵေႃႉ ၶႅၼ်းၼႃႇၶႃႈ။ ပေႃးဢမ်ႇမီးၸႂ်တြႃး ပေႃးၼႆၸိုင် ပေႃးၸႂ်လမ်ႁင်းမေးမႃး ပေႃးၵႂႃႇဝႃႈ ပိတ်ႉၵႃႈပဵၼ် ပေႃးႁၵ်ႉၵၼ် သမ်ႉဝႃႈ သူႁဝ်း သူႁဝ်း ပေႃးၵိၼ်လဝ်ႈမဝ်းမႃး ဢီႈၵျၵ်ႉ ဢၢႆႈၵျၵ်ႉၼႆ ၽိတ်းၵၼ်ႁဵတ်းၼႆၵေႃႈ ၵႆႉပဵၼ်ၶႃႈဢေႃႈ။ ဢေႃႈ ႁဵတ်း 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 ႁဵတ်းၼႃႇ။ မၢင်ၵူၼ်းၸၢႆးမၢင်ၵေႃႉ ပေႃးၼွၼ်းလိုၵ်ႉၼႆ ႁၢမ်ႈလုၵ်ႉလႃႈ သမ်ႉဝႃႈ ယႃႇႁႂ်ႈၶူၼ်ႉၵဝ် ၶူၼ်ႉၵဝ်ၼႆၵေႃႈ ၵႆႉပီႈလူၺ်ႈ သမ်ႉဝႃႈၼႆၵေႃႈဝႃႈၶႃႈ။ ၵူၼ်းၸၢႆးၼႆႉ လၵ်ႉလိင်းဢႃႈၶႃႈ လွင်ႈၵေႃႈ ၶူဝ်မီးယိင်းၶူၼ်ႉၶဝ်ၶႃႈ။ ၶူၼ်ႉတိၵ်းတိၵ်း ဝီႈ ၶူၼ်ႉတိၵ်းတိၵ်း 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 ၶႃႈၼႆႉ ၶူၼ်ႉတိၵ်းတိၵ်း ပႅင်ႇပႅင်ႇ ႁဵတ်းၼႆမႂ်ႇ။ ဢဝ်ၵႂႃႇယူႇလူၺ်ႈၵၼ်ၼေႃႈၶႃႈ။ ၽႂ်ၵေႃႈ ထွမ်ႇၵႂၢမ်းၵၼ်ၼႃႇဝႃႈႁေ လၢတ်ႈၼႄၵၼ်လွင်ႈႁေ ၵူဝ်ပဵၼ်ၼၼ် ၵူဝ်ပဵၼ်ၼၼ် လၢတ်ႈၼႄယဝ်ႉ ယူႇလူၺ်ႈၵၼ်ၼေႃႈ။ ထိုင်မႃးလိူၼ် 6 ၶၢဝ်းၽူၼ်တူၵ်း သမ်ႉမႃးၶႂ်ႈႁဵတ်းၼႃးယိူင်ႈပိူၼ်ႈဝႃႈ။ ၼွၼ်းၶၢင်းဢိုဝ်ႈဝႃႈ။ သူဢႃႈ သူ သူဢႃႈ သူ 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 သူပဵၼ်သင် သူၼွၼ်းၵၢင်ႁႃႉ ၽီ ဢဝ်မႃးၽီတဵင်ႁႃႉ သူသင်သူ မၼ်းပဵၼ်ၼႃႇ ႁဝ်းယင်းပႆႇလပ်းဢႃႈ သူၶႂ်ႈႁူႉ ပႆႇလပ်းယင်း သူၶၢင်ႈႁီႈဢီႈ မၼ်းပဵၼ်မီးပွၵ်ႈလူး ၸႂ်ႈ မီးပွၵ်ႈ ႁဝ်းသင်သူၼွၼ်းၵၢင်သေယူႇလႄႈ ဢီႈလင်ဢီႈၼႃႈသူ ယူႇ သူပဵၼ်သင်ႁဝ်းၼႆႉ မၼ်းပဵၼ်ၼင်ႇၼၼ် ပီႈ မၼ်းပဵၼ်ၼင်ႇပီႈ မၼ်းပဵၼ်သင် သူၼွၼ်းၶၢင်ႈလႃႇ ၶၢင်ႈ ၼၢင်း ၶၢင်ႈ ပီႈ ဢၼ်ၶၢင်ႈၼၼ်ႉ ၶၢင်ႈၸိူင်ႉႁိုဝ်ၶႃႈလႃႇပီႈ။ ၶၢင်ႈၵွပ်ႈပိူဝ်ႈဝႃႈ မိူဝ်ႈပိူၼ်ႈႁၵ်ႉႁဝ်း ပိူၼ်ႈတေလဵင်ႉႁဝ်းလႆႈ တႃႇၵျေးၸူးပိူၼ်ႈပၼ်ႁဝ်းမီးယဝ်ႉ တႃႇတေၵွပ်ႇၵုင်ႇၵျေးၸူးၼိူဝ်ပိူၼ်ႈၼၼ်ႉ ဢမ်ႇမီး ဢၼ်ၼၼ်ႉၼႆႉ ဢမ်ႇၸႂ်ႈမဵဝ်းမၼ်း ပီႈၵေႃႈဝူၼ်ႉၸိူင်ႉၼႆ။ ၵႂၢမ်းထုင်းပိူၼ်ႈဝႃႈ ၵႆႇပႂ်ႉၵိၼ်မႄႈ ပႅၵ်ႇၽူင်းၽီၽေး မိူဝ်ႈပႆႇဢွၵ်ႇၶူၼ်လၢႆးၵွႆး ဢွၵ်ႇၶူၼ်လၢႆးမႃးယဝ်ႉ ႁႃၵိၼ်ၵွႆးပႅၵ်ႇၵွႆးမၼ်း။ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၵူၼ်းသူၼ် ထွၵ်ႈၶဝ်ၵၼ်ၼႆႉၼိုင်ႈ ဢၼ်ဝႃႈၼႆႁဝ်းလူဝ်ႇလႆႈမိုၼ်းၽိုၼ်ႉတၢႆလႄႈ ႁူႉတူဝ်လႅတ်းၶႅဝ်းသႅဝ်းမႃး လူဝ်ႇလႆႈၸဵၼ်းၸႃးႁႃၼႃႈၵၢၼ် ၵွႆးၵႃႈႁဝ်းသမ်ႉၽၢၼ် ႁဵတ်းဝႃႈၵႂႃႇၵူႈၵၢႆးပိူၼ်ႈ ၵေႃႈဢမ်ႇၸႂ်ႈၵူႈၵၢႆးၽႂ် တေယွၼ်းၼႃးပိူၼ်ႈ ႁဝ်းသမ်ႉၸႂ်ႈယွၼ်းၼႃးၽႂ်။ ဢၼ်ၼႆႉ ႁဝ်းတၼ်ၸႂ်ၼႃႇ ထူၺ်ႈၸႂ်တူဝ်တႄႉၵေႃႈ ၶဝ်ဢဝ်ႁူးၶူႈလင်ဝႆႉၼႃႇ။ တၼ်ၸႂ်ၼႃႇ ပီႈသင် ၶူႈလင်တၼ်ၼႆႉ လူဝ်ႇတၢႆၵူၺ်းယဝ်ႉ။ ဝူၼ်ႉၵေႃႈတၼ်ၼႆႉ ၶူႈလင်ၵေႃႈတၼ် တၼ်ၸွမ်းသွင်တၼ်ၼႆႉ တၢႆယဝ်ႉၼႃႇ။ ၵိုၼ်းႁူးၶူႈလင်ဝႆႉ ဢၼ်တၼ်ၼႆႉ ၼၢင်းၶႂ်ႈႁူႉ ၸႂ်လႆႈတၼ်ၼႃႇယဝ်ႉသေ တၼ်ၸႂ်ၼႃႇယဝ်ႉသေ။ တီႈၶႃႈလႃႇ ပေႃးၼၼ် ပၺ်ႇၺႃႇႁဝ်းၶႃႈလႄႈ ႁဝ်းၶႃႈတေႁဵတ်းၸွမ်းသူၸဝ်ႈဢေႃႈ။ ႁဵတ်းတႄႉ ႁဝ်းတေ ပေႃးသူႁဵတ်းလႆႈၵေႃႈ ႁဝ်းပၼ်လႆႈ။ ၺၢၼ်ႇသူ ၺၢၼ်ႇလႆႈ။ ဢေႃႈ ပၼ်လႆႈၶႃႈလူး။ မိူဝ်ႈၽုၵ်ႈမိူဝ်ႈယွၼ်းၼႃႈ ပေႃႈႁဝ်းလႄႈ မိူဝ်ႈယွၼ်းၵႂၢႆးပေႃႈသူလႄႈ မိူဝ်ႈယွၼ်းၸိူဝ်ႉၶွၼ်ႇၽၼ်းၽၵ်းပေႃႈၶႃႈ။ ယွၼ်းၼႂ်းဝၢၼ်ႈၼႆႉ ပဵၼ်ဝႃႈ သူဢလူဝ်း ဢၼ်ၼႃႈပိူၼ်ႈယႂ်ႇမေႃး မၼ်းၸႂ်လၢႆးမၼ်း ယင်းၵေႃႈ ယွၼ်းပီႈၼွင်ႉၼႂ်းဝၢၼ်ႈၼႆႉ ယႂ်ႇမေႃး။ ပေႃႈၼႆႉ ထုၵ်ႇလဵင်ႉႁဝ်းလူး ပီႈဝႃႈ။ ၸူဝ်ႈႁဝ်းပႆႇလုၵ်ႉလႆႈၼႆႉ ပေႃႈလူဝ်ႇထွၵ်ႈၵူၼ်းႁဝ်းၶိုၼ်းၼေႃႈ။ ၶႃႈဝၢၼ်ႈၵူၼ်းမၼ်းထွၵ်ႈႁဝ်း ဝႃႈပဵၼ်ႁိူၼ်းပဵၼ်ယေးလူး။ ပေႃႈႁဝ်းထွၵ်ႈႁဝ်း ပဵၼ်ၽူဝ်ပဵၼ်မေးၵေႃႈ တႃႇတေၵၢၼ်ထွၵ်ႈပၼ်ၸွမ်း တေၵိၼ်ႁႃႉ ပီႈဝႃႈ။ ပႆႇ ၽုၵ်ႈမိူဝ်းယွၼ်းပေႃႈ ယွၼ်းၼႃး ယွၼ်းၵႂၢႆး ယွၼ်းၶဝ်ႈဝၢၼ်ၽၼ်းၽၵ်း။ ဢေႃႈ ပေႃးၽုၵ်ႈႁဝ်းမိူဝ်းၼႃႇ ပေႃႈႁႅမ်ႁဝ်းယဝ်ႉသူ။ ပေႃႈသူဝႃႈႁိုဝ်လႃႇ၊ ပေႃးဢမ်ႇဢဝ်သူၼႆ ပေႃႈႁႂ်ႈၽၼ်းတၢႆ။ သူဢဝ်ႁဝ်းမၼ်းၽၼ်းဢႃႈ မိူဝ်းလႃႈ။ မိူဝ်ႈလဵဝ်မႃးပတ်ႉဢွၵ်ႇမိူဝ်းႁႃတီႈမႂ်ႇ။ ႁိူၺ်း မိူဝ်းလုၵ်ႉလႂ်မႃးၼႆႉ။ ဢေႃႈ လုၵ်ႈယိင်းလုၵ်ႉႁိူၼ်းမႃးပေႃႈ။ ပဵၼ်ႁိူၼ်းယဝ်ႉႁႃႉ။ ဢေႃႈ ပဵၼ်ယဝ်ႉၶႃႈ။ ယူႇဝၢၼ်ႈလႂ်။ ယူႇဝၢၼ်ႈတၢင်းႁွင်ႇဝဵင်းၼၼ်ႉၵေႃႈၶႃႈဢေႃႈ။ ႁႃး ဢဝ်ဢၢႆႈဢဝ်ၼၼ်ႉ။ ဢေႃႈ ဢဝ်ဢၢႆႈၽႃႉပွၵ်ႈဢေႃႈ။ လီ။ မႃးယဝ်ႉလႃႈ။ ဢဝ်ၽူဝ်ယူႇလူၺ်ႈၽူဝ်လႄႈ ဢဝ်ၽူဝ်လဵၼ်ႈမႃးႁႃႁေႃပေႃႈၼႆႉ။ ပေႃးမႃးလီမႃးၵၼ်ၼေႃႈ လႆႈႁၼ်မေးယိင်းဝႆႉ ၵူၼ်းၸၢႆးဢမ်ႇႁၼ်။ ဢေႃႈ ၼႆႉၵေႃႈ ပိူင်ၸႂ်ႉၶႃႈမႃးၶႃႈ ၸွင်ႇမႃးပေႃႈ။ ၸႂ်ႉမိူဝ်းမႃးႁင် ၶိုဝ်းၽိတ်းၵၼ်ၼႆ ၸႂ်ႉမိူဝ်းမႃးယူႇ။ ဢေႃႈ ဢမ်ႇၸႂ်ႈၶႃႈ။ မၼ်းၼွၼ်းၶမ်ႈဝႃးၶၢင်ႈဢီး မၼ်းမီးလွင်ႈသင် ၶႃႈၵေႃႈယိၼ်းၵၢင်လႄႈ ထၢမ်မၼ်းဝႃႈ ၼၢင်းဢိူၺ်း ဝႃႈၼႆ ဢူႈႁဝ်းၸွႆႈသူလႄႈ ႁဝ်းပဵၼ်ၽူဝ်မေး ပဵၼ်ႁိူၼ်းပဵၼ်ယေးယဝ်ႉ တႃႇတေၸွႆႈၵႂႃႇဝၼ်းတႃႇမိူဝ်းၼႃႈ တႃႇတေၸွႆႈႁႂ်ႈပေႃးလႆႈၵိၼ်လႆႈယမ်ႉၼႆ တေႁဵတ်းႁိုဝ်။ ပေႃးဢမ်ႇပူၵ်းႁဝ်းလုၵ်ႉ ပေႃးဢမ်ႇၸုင်ႁဝ်းယႂ်ႇ ပေႃးဢမ်ႇသႂ်ႇႁဝ်းသုင် ပေႃးဢမ်ႇဢဝ်ပူၼ်ႉႁူပူၼ်ႉၵူပ်ႇၼႆ ပေႃးပေႃႈမႄႈဢမ်ႇၶိုၼ်းႁူမ်ႇၶိုၼ်းၼႆ တေႁဵတ်းႁိုဝ်။ လႄႈလႄႈ တွင်းၸႂ်ၶႃႈမႃးယွၼ်းတူင်ႈၼႃးႁူဝ်ၼိုင်ႈ လႄႈ ၵႃႈႁဵတ်းၼႃး လႄႈ သမ်ႉၸိူဝ်ႉၶွၼ်ႇၽွၼ်းၽၵ်းၵူႈမဵဝ်းမဵဝ်း ပေႃႈၸွႆႈပီၼႆႉၶႃႈဝႃႈပေႃႈ။ ႁဵတ်းၼႆၼေႃႈ။ လုၵ်ႈၶူၺ် လုၵ်ႈၶူၺ်ဝႃႈၼႆ ၼင်ႇႁိုဝ်လႄႈ လုၵ်ႈယိင်းႁဝ်း တေဢမ်ႇဢိုပ်းၼၼ်ႉ မေႃႁႃႁဵတ်းၵၢၼ်လဵင်ႉၵၼ်လီ။ လႆႈယူႇလူး လႆႈယူႇ။ ၵူၺ်းၵႃႈ လီဢႃႈ ၵေႃႈမႃးတီႈၽၢႆႇၸဝ်ႈၼႃးၼႆႉ ပဵၼ်ဢၢႆႈၶူၺ်လူင် သမ်ႉပဵၼ် တရိၵ်ႉသၼ်ႇ ၵူႈၽူႈတူၺ်း ၽူႈၸရၢင်းၵႂၢႆး ၼႄႇဝူဝ်း မႃႉၸၢၼ်းၼႆႉ ပဵၼ်ဢၢႆႈၶူၺ်တၢမ်း ၵူၺ်းၵႃႈ ႁွင်ႉၶႃမႃးလူး ႁွင်ႉမႃးမႄႈ။ ႁိူၺ်း ဢၢႆႈၶူၺ်လူင် ပီၼႆႉ ၼႃးပဝ်ႇၼႃးလၢပ်ႈ ဢၼ်ပိူၼ်ႈမႃးဢၢပ်ႈပီၵၢႆၸဝ်ႈတၢႆလႄႈ ပိူၼ်ႈႁဵတ်းၸိူင်ႉၼင်ႇမီး လိူဝ်သေၼၼ်ႉ ဢၼ်ပဵၼ်ၼႃးလိူဝ်ၼႃးလူၼ်ႉ လီဝူၼ်ႉႁႂ်ႈလႆႈပၼ်ၼွင်ႉၶူၺ်ပၢႆသူၼၼ်ႉ မီးဢမ်ႇမီး။ ဢမ်ႇၼၼ် ဢၼ်ပဵၼ်ၼႃးႁၢမ်းၽႃႉၵွၼ်ႇပီၵၢႆ ႁိုင်ၼႃႇ တႃႇလီမႄႈ လီမႄႈလီႁဵတ်း ၸိူဝ်းၼၼ်ႉ ဢၼ်ၼၼ်ႉ မၼ်းဢဝ်လႆႈၼၼ်ႉ ၸွင်ႇမီး။ တူၺ်းၸႂ်လႃႈမၼ်းလူး တူၺ်း မီးႁႃႉ။ ၼႃးႁၢမ်းပီၵၢႆၵေႃႈ မီးႁႃႉၼႃႇ ၸဝ်ႈဢဝ်ၶိုၼ်းၼႃႇ။ ဢေႃႈ မီးႁႃႉ ပေႃးၼၼ် ၼႃးႁၢမ်းၼႆႉၼေႃႈ။ မီးႁႃႉ။ ၵဝ်ၽွင်းၶႂ်ႈလႆႈမိူၼ်ၼႆႁႃႉၼႆႉ။ တီႈလီ တီႈလီ မီးႁႂ်ႈလူးၼေႃႈ မီးႁိုဝ်။ တီႈလီ တီႈလီ မီးၵေႃႈ မီးၵၼ်လႄႈႁႃႉ။ ဢေႃႈ ၼၼ်ႉ ပေႃးလီၸဵပ်းလီၽႄၼၼ်ႉလူး မီးတီႈဢႃႈ။ မၼ်းမီးဢႃႈၼႃႇ ပေႃးမၼ်းၶိုၼ်ႈမႃးတီႈႁႃႉလူး။ ၸိူဝ်းႁိမ်းၶႂၢမ်းသုင်ၵေႃႈ မီးဢႃႈ။ မီးတႄႉမီးၶႃႈ မၼ်းသုင်ဝႆႉႁႃႉ။ ဢေႃႈ ဢဝ်ၼမ်ႉလႆႈဢႃႈ။ ဢဝ်ၼမ်ႉလႆႈဢႃႈ။ ဢဝ်ၼမ်ႉလႆႈႁႃႉ။ မီးဢႃႈလႃႇၼၼ်ႉ။ မီးပၢင်ႇယၢင်းလူင် တင်းပလၢႆႇၼႃးႁႃႉ။ ဢေႃႈ ႁွင်ႈၼႃးၶႃႈ လႆႈႁဵတ်းၵႂႃႇ ပလၢႆႇပၢင်ႇယၢင်းႁႃႉ။ ပၢင်ႇယၢင်းမၼ်းသုင်ဝႆႉႁႃႉ။ ဢဝ်ၼမ်ႉယၢပ်ႇၼႃႇႁႃႉ။ ႁိူဝ်ႉ ဢဝ်ယၢပ်ႇႁႃႉ။ ႁွင်ႈလိုၵ်ႉၵေႃႈ ၼမ်ႉသမ်ႉၶိုၼ်ႈၽႅဝ်ၼႃႈၼႃႇ။ ဢၼ်ၼၼ်ႉၼႆႉ ပေႃးဝႃႈႁဵတ်းလီလီလႆႈ မွၵ်ႈတေၶဝ်ႈၽၼ်းၶဝ်ႈဝၢၼ် မွၵ်ႈၵႃႈႁိုဝ်လႃႇၼၼ်ႉ တေမွၵ်ႈႁဵတ်းလၢႆႁၢပ်ႇလႃႇ။ ပေႃးၶၢမ်ႇယၢပ်ႇၵေႃႈ မွၵ်ႈႁဵတ်း 30 ႁၢပ်ႇလႆႈႁႃႉ။ ပေႃးၵႆႉမႄႈၵေႃႈ တေမွၵ်ႈ 30 ႁၢပ်ႇ ပေႃးဢမ်ႇၵႆႉ မွၵ်ႈ 4 ပီၼႆႉႁႃႉ။ ပဵၼ်ပႃႇၶၢႆးသႂ်ၼႃႇ မႆႉတႄႉ ပေႃးတူၼ်ႈယႂ်ႇႁႃႉ။ ဢေႃႈ ပဵၼ်ပၢင်ႇယၢင်းလူင်သူၼ် မၼ်းသုင်ႁႃႉ။ ပေႃးဢဝ်ၼမ်ႉလႆႈတႄႉပဵၼ်ၼႃႇ ပေႃးဢမ်ႇဢဝ်ၼမ်ႉလႆႈၵေႃႈပဵၼ်ႁႆႈဢေႃႈႁႃႉ။ ဢိူၺ်း ၼႃႇဢိူၺ်း။ မိူဝ်းမွၵ်ႇဢၢႆႈၶူၺ်ဢွၼ်ႇႁိုဝ်ၼႃႇ မီးပၢင်ႇယၢင်းလူင် ပႃႇလၢႆႇၼႃးပီႈၶူၺ်ၶဝ်ၼႆႉလူး။ ပေႃးဢဝ်ၼမ်ႉလႆႈၵေႃႈပဵၼ်ၼႃး ပေႃးဢမ်ႇဢဝ်ၼမ်ႉမႃးၵေႃႈပဵၼ်ႁႆဝႃႈ။ ပီႈၶူၺ်သူတၢၼ်ႇၼႆႉ ပဵၼ်ပႃႇၶႃးသႂ်ဝႃႈ။ ပၢင်ႇၵေႃႈမီးၵႆဝႆႉၵေႃႈ ပေႃးဝႃႈၶၢမ်ႇယၢပ်ႇလႆႈ 35 လႆႈလီလီယူႇဝႃႈ။ ၽၼ်းၸိုဝ်ႈမၼ်းၼႃႇ ပေႃးၶၢၼ်ႉမႄႈၵေႃႈ မွၵ်ႈ 4 ပီၼႆႉၵေႃႈ လႆႈလႆႈယူႇၼႆဝႃႈ။ ၵေႃႈၵႃႈ ႁႆၵေႃႈပဵၼ် ၼႃးၵေႃႈပဵၼ်ၼၼ်ႉၵႂႃႇ။ ပေႃးၼမ်ႉမႃးၵေႃႈပဵၼ်ၼႃး ပေႃးၼမ်ႉမႃးပဵၼ်ႁႆၼႆၵႂႃႇ။ ၼၼ်ႉလႄႈ ပီႈၶူၺ်သူဝႃႈၼႆၼႃႇ မီးပၢင်ႇယၢင်းလူင် ပႃႇလၢႆႇၼႃးၶဝ်ၼႃႇၼႆဝႃႈ။ ၶွင်ၼႃးလႆႈလဵပ်ႈၵႂႃႇ ႁိမ်းလႅၼ်ၼႃး ႁိမ်းလႅၼ်ပၢင်ႇယၢင်းၼၼ်ႉၼႆဝႃႈ။ ၵႃႈယူႇ ၵႃႈတႃႇတေႁဵတ်းၼႃးမႄႈၼႃး ၼႆႉ ၸွင်ႇမီးႁိုဝ် ဢၢႆႈၶူၺ် ဢၢႆႈၶူၺ်တၢမ် ၸရႃႇမႃးတူၺ်းလီလူး။ ၵႂၢႆးၼႆႉ မီးႁႃႉ လိူင်ၵေႃႈမီးႁႃႉ။ ဢေႃႈ ၵႂၢႆးၼႆႉ မီးဢၼ်လိူင်ၼေႃႈ။ ဢေႃႈ မီးႁႃႉ လိူင်မီးႁႃႉ။ ၵႂၢႆးမႄႈ ၵႂၢႆးသင်ၵေႃႈမီးဢႃႈ။ ၵႂၢႆးမႄႈ ႁဵတ်းၼႃးမႄႈ ဢမ်ႇလႆႈႁႃႉၼႃႇ။ ဢၼ်လူဝ်ႇႁဵတ်းၼႃးမႄႈၼႆႉ မၼ်းလူဝ်ႇၵႂၢႆးငၢၼ်းလူင်ဢႃႈၼႃႇ။ ဢေႃႈ ၵႂၢႆးမႄႈၼႆႉ ႁဵတ်းၼႃးမႄႈၼႆႉ ဢမ်ႇလႆႈၼေႃႈ။ ဢမ်ႇလႆႈႁႃႉ ၼႃးႁူဝ်ယႂ်ႇ ဢမ်ႇလႆႈႁႃႉၼေႃႈ။ ၵႂၢႆးမႄႈၼႆႉ ဢမ်ႇလႆႈႁႃႉ။ ၼေႃႈ ၵႂၢႆးဢၼ်လိူဝ်ၸိူဝ်းၼၼ်ႉ မီးဢႃႈၼေႃႈ။ ဢေႃႈ မီးႁႃႉ။ ၵႂၢႆးငၢၼ်းလူင် တိုၼ်းမီးတူဝ်ႁႃႉ။ မီးတႄႉမီးႁႃႉ မၼ်းမေႃၵၢၼ်ႁႃႉ။ ဢေႃႈ မၼ်းမေႃၵၢၼ်ႁႃႉ။ မေႃႁႃႉ။ ဢၼ်မၼ်းမေႃၵၢၼ် ယွၼ်ႉႁႂ်ႈမေႃၵၢၼ်လႃႇ။ မၼ်းသူၼ်ၸႂ်ၼင်လႆႈႁႃႉ။ ယိပ်းသူပ်းမၼ်းလႆႈႁႃႉ။ ဢေႃႈ ၵႂၢႆးသင်လႃႇၼၼ်ႉ၊ ပဵၼ်ၵႂၢႆးသင်လႃႇ။ ၵႂၢႆးလူင်ႁႃႉ။ ဢေႃႈ ၵႂၢႆးလမ်ႁႃႉ ၵႂၢႆးၽိူၵ်ႇႁႃႉ ၵႂၢႆးသင်လႃႇ။ ဢေႃႈ ၵႂၢႆးၽိူၵ်ႇၶီႈလမ်ႁႃႉ။ ဢေႃႈ ၵႂၢႆးၽိူၵ်ႇၶီႈလမ်ၼေႃႈ။ ဢေႃႈ မၼ်းပဵၼ်သၢမ်သီဝႆႉႁႃႉ။ သၢမ်သီဝႆႉ။ ဢေႃႈ ၵႂၢႆးသၢမ်သီၸိူင်ႉႁိုဝ်။ ၵႂၢႆးၶူၼ်ၽိူၵ်ႇၶီႈလမ်ၼိူဝ်ႉလႅင်ဢႃႈ။ ၵႂၢႆးၶူၼ်ၽိူၵ်ႇၶီႈလမ်ၼိူဝ်ႉလႅင်ၼေႃႈ။ မွၵ်ႇလၢႆၼမ်ႉလႃႇၼၼ်ႉ မွၵ်ႇလၢႆၼမ်ႉလႃႇ။ လၢႆၼမ်ႉၶႃႈ ဢမ်ႇႁူႉႁႃႉ။ ပီႈၶူၺ်လူင်လႆႈႁူႉႁႃႉ။ မွၵ်ႇလၢႆၼမ်ႉလႃႇ ပွင်ႇတူဝ်ယႂ်ႇ ဢၢႆႈၶူၺ်လူင်။ ဢေႃႈ ၼမ်ႉလဵဝ်ဝႆႉႁႃႉ။ ဢေႃႈ တူဝ်ယႂ်ႇယူႇ။ ႁၢင်ႈယႂ်ႇႁႃႉ။ လႆႈ 10 ပီဝႃႈ ပေႃးၵႂၢႆးတူဝ်ၼၼ်ႉတႄႉ။ လႆႈ 10 ပီဝႃႈ ၵႂၢႆးၼမ်ႉလဵဝ်လႃႇ။ မၼ်းပဵၼ်ၵႂၢႆးငၢၼ်းႁႃႉ။ ၵႂၢႆးၼမ်ႉလဵဝ်ၼႆႉ ၵႂၢႆးငၢၼ်းႁႃႉ။ ၵႂၢႆးလၢႆၼမ်ႉၼႆႉ ၵႂၢႆးမႄႈႁႃႉ။ ၵႂၢႆးငၢၼ်းတူဝ်လႂ်ၵေႃႈ မႃးထႅင်ႈမၼ်း မၼ်းလႆႈတီႈၶၼ်ၼႃႇ လၢႆၼမ်ႉမႃးလူး။ ၵႂၢႆးငၢၼ်းၼႆႉ မၼ်းမီးၼမ်ႉလဵဝ်မႃးၼႆႁႃႉ။ ၵႂၢႆးမႄႈၼႆႉ ၵႂၢႆးလၢႆၼမ်ႉႁႃႉ။ မၼ်းၸႂ်ႈ။ ဢေႃႈ ၽုင်းထၢမ်ၵႂၢႆးၼႆႉ ၸိူင်ႉၼၼ်ႁႃႉ။ ဢေႃႈ ၸိူင်ႉၼၼ်ႁႃႉ။ ၵႂၢႆးငၢၼ်းၼႆႉ ၵႂၢႆးၼမ်ႉလဵဝ်။ ဢေႃႈ ၶဝ်ၸဝ်ႈမႃးထႅင်ႈမၼ်း မၼ်းႁၼ်ၼႃႇ မီးၼမ်ႉလဵဝ်မၼ်းႁၼ်ၼႃႇ။ ဢေႃႈ ၵႂၢႆးမႄႈၼႆႉ ၵႂၢႆးသွင်သၢမ်ၼမ်ႉ။ ၸႂ်ႈ ၵႂၢႆးၽိူၵ်ႇၵေႃႈထႅင်ႈမၼ်း ၵႂၢႆးၶူၼ်လမ်ၵေႃႈထႅင်ႈမၼ်း မၼ်းႁၼ်ၼႃႇ။ မီးၶဝ်သွင်သၢမ်ၼမ်ႉႁႃႉ ၵႂၢႆးမႄႈၼႆႉ။ ဢေႃႈ ပႆႇပိုင်ႈတေႃႇ ၵႂၢႆးၽိူၵ်ႇၶူၼ်လမ်ၶီႈလႅင်ၼႆႉ ဢေႃႈ ၵႂၢႆးၽိူၵ်ႇၶီႈလမ်ၶူၼ်လႅင် ၵႂၢႆးၶူၼ်ၽိူၵ်ႇၶီႈလမ်ၼိူဝ်ႉလႅင်ၼႆႉ ပႆႇပိုင်ႈၼေႃႈ။ ဢေႃႈ ပႆႇပိုင်ႈၶႃႈ ၵိုင်ႉတူၼ်ၼၼ်ႉၼႃႇႁႃႉ။ ဢီႇၼၢင်း ၵႂၢႆးသၢမ်သီဝႃႈပေႃႈ ၵႂၢႆး 10 ပီ ပႆႇပိုင်ႈဝႃႈမႃး။ ၵႂၢႆးသၢမ်သီၼႆႉ ၵႂၢႆးၶူၼ်ၽိူၵ်ႇၼိူဝ်ႉလႅင်ၶီႈလမ်ဝႃႈပေႃႈ။ လႆႈဝႃႈ မိူဝ်း မႃးၼႆႉ မိူဝ်း။ ဢေႃႈ ဢဝ်မိူဝ်းဢေႃႈ။ ပေႃးမႃးဢဝ်မိူဝ်းၵေႃႈ ဢဝ်မိူဝ်းမႃး မတ်ႉၶဝ်ႁႂ်ႈၸုင်ဢဝ်မိူဝ်း။ ဢေႃႈ ႁဵတ်းၼၼ်ဢေႃႈ။ ငွၼ်းထိုၼ်ႁၢင်ထႆၵေႃႈ ဢဝ်မိူဝ်း။ ၸိူဝ်းၶဝ်ဢၼ်ၽၼ်းၽၵ်းၵေႃႈ ပီၼႆႉ ဢၢႆႈၶူၺ်ၵေႃႈ သမ်ႉတွၼ်ႈႁဵတ်းၵၢၼ်ၵူၼ်းၽၢၼ်မႃးၼႆႉ ၸႃႉလႆႈ မေး သမ်ႉမႃးပဵၼ်ႁိူၼ်းပဵၼ်ယေးၵူၺ်း။ ပေႃးထၢၼ်ႈဝႃႈ ဢဝ်မိူဝ်းၼမ် ဢဝ်မိူဝ်းၼမ်ၵေႃႈ ၵူဝ်သုမ်းၼမ် ၵေႃႈၸႃႉတႄႉၵူၺ်း ဢဝ်မိူဝ်း မွၵ်ႈဢေႇ 4,000 ၵေႃႈလႆႈပေႃႈ၊ ဢဝ်မိူဝ်း 4,000 ၵေႃႈလႆႈ။ ဝၼ်းၼွၼ်းဝၼ်းၼမ် ႁဵတ်းၵၢၼ်ၵေႃႈ မၼ်းယဝ်ႉၵဝ်ႇၵႃႈၼၼ်ႉၵေႃႈ ႁူႉ။ သင်ဝႃႈႁဵတ်းၵၢၼ်ၼမ် ႁႂ်ႈၼွၼ်းဝၼ်းၵေႃႈ ဢမ်ႇပေႃးၵဝ်ႇၼႃႇ။ 4,000 ၵေႃႈ ဝၼ်းၼွၼ်းဝၼ်းၼမ်ၵေႃႈ တၢင်းၼႆႉ ယဝ်ႉလႆႈၵေႃႈလႃႈ။ ဢဝ်မိူဝ်းလႄႈ ပေႃႈ 4,000 ၼေႃႈ။ ပေႃႈၵေႃႈ ႁၢင်ႈမိူဝ်းပၼ်တႄႉ မွၼ်းထိုင်ႁၢင်ႈထႆး ၵႂၢႆးလူင်ၵေႃႈ ဢဝ်မႃးတႄႉ မတ်ႉၶဝ်ၸူင်ဢဝ်။ မၼ်းၼၢင်းၵေႃႈ ႁၢပ်ႇတင်းၶဝ်ႈသီႇပေႇ ဢဝ်ဝႆႉ 4,000 ၼၼ်ႉၼႃႇ ယၢင်ႇမိူင်းၼႆႉၵေႃႈၼေႃႈ။ ဢဝ် 4,000 ၼႆႉ ႁွႆႈ ငွၼ်းမိူဝ်း ပႅၵ်ႇငွၼ်းႁေ ႁွႆႈထႆႁေ ထႆတင်းၶဝ်ႈၼၼ်ႉ ၼိူင်းၵၼ်မိူဝ်း ဢဝ်ၶိုင်ႈၵၼ်မိူဝ်း ၸူင်ၼၼ်ႉၵႂၢႆးမိူဝ်း ၽူဝ်ၵေႃႈ ပႂ်ႉတၢင်းႁေ ၶမ်ႈမႃး ၵႂႃႇဝၼ်းၸၢႆးမႃး မုၼ်မီးၵေႃႈ မိူဝ်းၼၢင်းယူႇ မိူဝ်းပေႃးၶျေႃး ပေႃးၶျေႃး လႅၼ်ႈဢွၵ်ႇမႃးႁပ်ႉ ဢလူဝ်း ၼႃႇဢိူၺ်း ပီႈ ပီႈဢဝ်ၼမ်လႃႇပီႈ ဢဝ်ၵမ်းဢီးတေႃႇပီႈ တူၺ်း ၵဝ်ၵႂၢႆးၵေႃႈၸူင်ဝႃႈ ငွၼ်းၵေႃႈဝႅၵ်ႇဝႃႈ ထႆၵေႃႈပၢဝ်ႉဝႃႈ ၶဝ်ႈၵေႃႈမႃးၸွမ်းၵၼ်ၼႃႇ ၼႃႇဢိူၺ်း ပီႈ။ ဢေႃႈ ပေႃႈပၼ်ႁၢင်ႈၵေႃႈ ၼၼ်ႉမႃးၸွမ်းဢေႃႈ။ မဵဝ်းပိူၼ်ႈပၼ်ႁဝ်း ပေႃးဢမ်ႇဢဝ်ၸွမ်းၵေႃႈ ပိူၼ်ႈဝႃႈႁဝ်းဢမ်ႇၶႂ်ႈလႆႈဢေႃႈ ပီႈဢိူၺ်း။ ဢေႃႈ ၼၢင်းၼၵ်း ပီႈမႃး မႃး ပီႈပုတ်ႈ မႃး ပီႈပုတ်ႈ ၸုင်ၵႂၢႆးၵေႃႈ ၶဝ်ထႆၼႃးလၢႆပီယဝ်ႉလႃႈ ၼွင်ႉၼႆႉ ၵႂၢႆးတူဝ်ၼႆႉ ႁူးၶူႈလင်ယင်းပႆႇမီးလႃႈ ယင်းဢၼ်ႁူးသၢႆၼၼ်ႉမီးလႃႈသူ။ ဢေႃႈ ၵႂၢႆးတူဝ်ၼႆႉလႆႈ 10 ပီ ပႆႇပိုၵ်ႉၶႃႈဝႃႈ ပီႈဢိူၺ်း။ ႁဵတ်းလႆႈၶႃႈ ပိုၵ်ႉလႃႈ ဢမ်ႇၸႂ်ႈသၢႆၼင်လႆႈၶႃႈဝႃႈ။ ဢေႃႈ မၼ်းၵျိုၵ်ႈသၢႆၼင် မၼ်းၵျိုၵ်ႈသၢႆပူဝ်ၼၼ်ႉ ၵျိုၵ်ႈသၢႆပူဝ်ၵႂႃႇ။ ဢေႃႈ ၼေႃႈ မၼ်းၸႂ်ႈသၢႆၼင်ၶွင်ၶႅဝ်လူးမေႃႈ ၵျိုၵ်ႈသၢႆပူဝ်ၵႂႃႇ။ ၸႂ်ႈႁိုဝ် မိူဝ်ႈၽုၵ်ႈၵႂႃႇ ၵွႆးသႂ်ႇသၢႆပူဝ်ပၢၼ်ၼၼ်ႉ မၼ်းၶႅဝ် ၶဝ်လႆႈၶဝ်သႂ်ႇသၢႆၼင်လူး။ မိူဝ်ႈလႅင်းမႃးၽၼ်း ဢီႈငမ်းလူင်းမႃးလူး ၸုင်ဢဝ်ၵႂၢႆးမႃး ပႅၵ်ႇၵႃႈသီႇတိၼ်ၶူဝ်လႆၶႃႈ ပုၼ်ႈမီးၼေႃႈ မႃးႁေႃးပၼ်ၵႂၢႆး။ ဢၢႆႈဢိူၺ်း ဢၢႆႈ မႂ်းၵေႃႈယႂ်ႇမႃး ၵႃႈသုင်မႃး ၶူၼ်ပေႃးၶၢဝ်သူ လုတ်ႇၶဝ်ပေႃးမွင်ႈၵၢင်ငၢင်ႈ ဢၼ်ၼႆႉ ပိူၼ်ႈဝႃႈ ႁဝ်းမေႃႁဵတ်းၼႃးၵေႃႈ တေၸေႃႇၽုင်းတင်းၶူဝ်းသေလီဢၵျေးၵေႃႈမီး၊ ပိူၼ်ႈဝႃႈ ႁဝ်းမေႃႁဵတ်းႁႆႈၼႆၵေႃႈ ဢၵျေးမီး။ မႂ်းဝႃႈ ပဵၼ်ၵူၼ်းၵေႃႈ လူဝ်ႇမေႃၵၢၼ်၊ ပဵၼ်ၵႂၢႆးငၢၼ်းၵေႃႈ လူဝ်ႇမေႃထႆ။ ၼင်ႇႁိုဝ်လႄႈ မႄႈယိင်းဢွၼ်ႇၶဝ် ၼၢင်းလမ်ၶဝ် ၼၢင်းၽိူၵ်ႇၶဝ် ပေႃးပိူၼ်ႈမီးယူႇၼႂ်းဢိူၵ်ႇၵေႃႈ ပိူၼ်ႈပေႃးမႃးၸွမ်းႁဝ်း၊ ႁဝ်းမီးယူႇၼႂ်းဢိူၵ်ႇၵေႃႈ ပိူၼ်ႈပေႃးဝႃႈဢိူၵ်ႇၸွမ်းႁဝ်း။ ပေႃးပႆႇလႆႈသႂ်ႇသၢႆပေႃဝၢႆႇၵႅမ်ႈမတ်ႉႁိမ်းငဝ်ႈၶဝ်ၼႆႉ ပိူၼ်ႈၶႂ်ႈဢဝ် မႃးႁူႉ ပိူၼ်ႈၶႂ်ႈဢဝ်။ ပေႃးမႃးထွမ်ႇၵႂၢမ်းၵဝ်ၼႆႉ သႂ်ႇသၢႆဝၢႆႇၵႅမ်ႈႁေ သေၶဝ်ႈမႃး ၵႆႈႁူႉၶူႈလင်မႂ်းၼႆႉ ဝၢႆႇမႃးၵႅမ်ႈမႂ်းသွင်ၽၢၵ်ႇ ၶွတ်ႇႁူဝ်မႆႉၼင်ၵွင်ႈၵွၼ်ႇမႂ်းၼႆႉႁေ လုၵ်ႈယိင်းတူဝ်လႂ် လုၵ်ႈယိင်းႁိူၼ်းလႂ် တႃႇတေမႃးၵျိူၵ်ႈမႂ်းမီး ပီႈၵေႃႈမႂ်းပီႈ ၶၢဝ်ၵေႃႈမႂ်းၶၢဝ် တဵမ်သၢဝ်ၵၢႆး တဵမ်ႁၢင်ႈၵၢႆး မၢႆၵၢႆး ၵႃႈမီးၵႆႈမႃးၵျိူၵ်ႈမႂ်း ဢၢႆႈဢိူၺ်း ဢၢႆႈမႃးၵႂႃႇ မႃးၸၢႆးၵဝ် မႃးၸၢႆးၵဝ် မၼ်းၸဝ်ႈၵေႃႈ လဝ်ႈသူပ်းမႃး ပၼ်ၼႆၵေႃႈမႃး ဢဝ်မၢတ်ႇယဵတ်ႉဝႆႉလႄႈ မူဝ်ႇပႅတ်ႇၸီႉလႄႈ ဝႆႉလႄႈၵေႃႈ ႁၢင်ႈလေႃႇၶိပ်းၵမ်းဝႆႉ ၵႆႈႁၢင်ႈၶႂ်ႈလႆႈမေးၵေႃႈလူး ၶႂ်ႈသၢဝ်ၵျိူၵ်ႈၵေႃႈလူး ၶႂ်ႈလဝ်ႈၵေႃႈလူး လႆႈယဝ်ႉ မီးႁၢႆႉဢိတ်း မတ်ႉၶွတ်ႇဝႆႉငၢမ်း မိူဝ်ႈၼႆႉတေၵႂႃႇ ၵႂႃႇတူၺ်းၼႃး ၵႃႈလႂ်ၼႃး ၽႂ်လႃႇသူ ဢၼ်ပေႃႈလၢတ်ႈမႃးၼၼ်ႉ။ ဢေႃႈ သူဢႃႈ ဢီႈသင်ၼႃးတႄႉ မီးၶႃႈဝႃႈ တႃႇၼႃးပိူၼ်ႈႁဵတ်းဝႆႉၸိူင်ႉၼၼ်ၵေႃႈ မီးလႆႈမႄႈမႂ်ႇမႂ်ႇၵူၺ်းဢေႃႈ။ ပေႃးမေႃမႄႈၵေႃႈမႄႈ ပေႃးမေႃတႄႇၵေႃႈတႄႇၵူၺ်းဢေႃႈ။ ၸင်ႇဝႃႈ ၸိူဝ်းပေႃႈ ပေႃးဢမ်ႇပၼ်မႃးၼမ် ပၼ်မႃး 4,000 ပေႃးၼွၼ်းဝၼ်းၼင်ႈ ႁဵတ်းၵၢၼ်ယၢမ်းယဝ်ႉၼႆၶႃႈလူး ပေႃးဝႃႈ။ ၸင်ႇဝႃႈ ပီႈ မီးယဝ်ႉလႃႇ လႃႇလီတႄႇလီမႄႈ ၵႂႃႇထၢမ်ပီႈၶူၺ်ဢဝ်ၶႃႈ ၶဝ်တိုၵ်ႉထႆၼႃးၶႃႈၼူၺ်ႇ မီးတင်းပႃႈလၢႆႇၶဝ် ၶဝ်ဝႃႈၶႃႈၵႃႈ ၵႂႃႇထၢမ်ၼႂ်းၶႃႈလႄႈ ၸိူၼ်ႉထႆၼႃး ဢၢၼ်ႇတူၺ်းၶႃႈ ၼႂ်းတူဝ်မီးၶဝ်ႁူၵ်းၵေႃႉ ၶဝ်ဝၼ်းၵၼ်ၶႃႈဢေႃႈ။ ၼႃးတူဝ်လႂ်မီးႁူၵ်းၵေႃႉ ပဵၼ်ပီႈၶူၺ်ႁဝ်းသဵင်ႈသဵင်ႈၶႃႈယဝ်ႉၼၼ်ႉ။ ဢေႃႈ မၼ်းၸဝ်ႈၵေႃႈၵႂႃႇ ဢဝ်တင်းၵႂၢႆးဢဝ်ၼႆထႆ ယၢၵ်ႇဢဝ်တင်းထႆပႃးတင်းမၼ်းၼႆၵႂႃႇၼေႃႈ။ ၸုင်ၵႂၢႆး ၸုင်ၵႂႃႇၵေႃႈ ပႆၶမူႇႁၼ်ၼေႃႈ။ တူၺ်း တူၺ်း တူၺ်းၼႆႉ ယင်း ၵူမၼ်းႁဝ်းယိပ်းၶူဝ်ၵူႈလွင်ႈ ဢမ်ႇလႆႈၵႂၢႆးၼၼ်ႉ ႁိုဝ် ဢၢႆၸုင်မႃးဝႃႈၼူၼ်း ၸုင်မႃးၼႃႇ ၸုင်မႃးၼၼ်ႉ ၵူမၼ်းလႆႈၸုင်ၶဝ် ၵူမၼ်းလႆႈၸုင်ၼၼ်ႉၼႆႉ ႁၢင်ႈၶႆႈငၢႆႈဝႆႉႁင်းမၼ်းၵၼ်ၼႃႇ ငၢႆႈ ဢၼ်ၼႆႉ ပီႈၶူၺ်ဢႃႈ ဢေႃႈ ပီႈၶူၺ်ၶႃႈ ပီႈၶူၺ်ၶႃႈ ႁိုဝ် ၼႃႇ ၵလႃးၶၢၼ်ႉဝႃႈ လီမႄႈၼႃႇမႂ်ႇၶႃႈ တၢင်းႁၢင်ႈလွႆပုၼ်ႉၼႆႉ ပေႃးပဵၼ်ပၢင်ႇယၢင်း ဢၢပ်ႈပၼ်မူႇမူႇမူႇၼၼ်ႉ။ ဢေႃႈ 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 လႄႈ လူဝ်ႇၸွမ်းလႅၼ်ၼႃႈၵႂႃႇ ယႃႉပၢင်ႇယၢင်းလူင်တႄႉမႃးႁေ ပဵင်းၵေႃႈပဵင်းလီၼႃႇ ၶႃႈသႂ်ႇလူင်ၵေႃႈ ၽုၵ်ႇၶိမ်ႇၵိုမ်းၵိုမ်းလႄႈ ဢူဝ်ႈ ႁဵတ်းၼႃႈၵႄႈလူးၼႃႇ ၼႆဝႃႈ။ ဢၢႆႈဢိူၺ်း ဢၢႆႈ ၵႂၢမ်းထူင်ပိူၼ်ႈဝႃႈ ႁဵတ်းၼႃးၼႆႉ လူဝ်ႇႁဵတ်းႁွင်ႈၼၼ်ႉ တၢင်းမႃး ႁတ်းထႆႁွင်ႈႁႂ်ႈၵွၼ်ႇ ဢၢႆႈဢိူၺ်း။ ႁဝ်းပဝ်ႇ ႁဝ်းၵပ်းသိုပ်ႇဢဝ် ႁဝ်းၸႅၵ်ႇၽႅဝ်ၼမ်ႉႁွင်ႈၼႃးပီႈၶူၺ်ၶဝ်ၼႆႉ မၼ်းပဵၼ်လၢႆၶဝ်ၼင်ႇၶဝ်ဢဝ် မၼ်းလႆႈပူၼ်ႉၵႂႃႇ ပေႃးဢမ်ႇႁူႉ မႅၼ်ႈၼႃႇ မႅၼ်ႈမႃး မႅၼ်ႈၼႃႇ ႁႃးၼႆႉ ၸႂ်ႈၼႆႉ ႁႃးႁဵတ်းႁွင်ႈႁႂ်ႈၵွၼ်ႇ ဝၢင်းၵႂၢႆး ဝႃႈ သႂ်ႇထႆသႂ်ႇသႂ်ႇ ငမ်းငမ်းႁွင်ႈ ပတ်ႉၶႅပ်းႁိုင်ၼေႃႈ။ ၵဝ်တႄႉ ၵဝ်ပတ်ႉၶႅပ်းဢီႈဢၢႆႈ၊ မႂ်းဢမ်ႇၸၢင်ႈပတ်ႉၶႅပ်းၵေႃႈပႂ်ႉ၊ မႂ်းဢမ်ႇၸၢင်ႈပတ်ႉၶႅပ်းလူင်းမႂ်းတႄႉ၊ ပတ်ႉၶႅပ်းပႆၵွၼ်ႇ၊ ၵူဝ်ၵူၼ်းလွတ်ႈ။ မၼ်းၸဝ်ႈၵူဝ်ၵူၼ်းလွတ်ႈဝႃႈ။ ၶႅပ်းလီငဝ်း။ ဝၢႆး ဢၢႆႈ မၼ်းဝႃႈ ၵႂၢႆးၵေႃႈ ၵႃႈမီး မီးႁႅင်း မၼ်းၵေႃႈ ၵႃႈမီးႁႅင်း၊ ၵႂၢႆးၵေႃႈ လႅတ်ႈ မၼ်းၵေႃႈ ယဝ်ႉလႅတ်ႈ မၼ်းလေႃႈ။ ၵေႃႈ တႃႇၽိုၼ်ႉၽၢၼ်ႇၼႆႉ ၽိုၼ်ႉ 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 ပေႃးပူၼ်ႉဢွၵ်ႇၼႆၵေႃႈ ဢဝ်ၶိုၼ်းပႅတ်ႈၶိုၼ်ႈမႃး ပေႃးသွင်ၵမ်းမၼ်းဢွၵ်ႇ ပေႃးသၢမ်ၵမ်းၼွင်ႉ ၼွင်ႉပႆႇလႅတ်ႈၸွမ်းလင်ဢွၵ်ႇ။ ထႆၼႃႇ ထႆၵမ်းဢႃႉ သၢမ်ၵမ်းမၼ်း ၼမ်ႉလႅတ်ႈၸွမ်းလင်။ လူဝႃႈၼႆ။ ၵႂႃႇ ၼမ်ႉလူႁွင်ႈဢႃႉ ၼၼ်ႉၼၼ်ႉၵေႃႈ ၵေႃႈ ၵမ်းၼႆႉ ႁတ်းထႆ ၼၢႆး ႁတ်းထႆတိုၵ်းၵႃႈဢႆႈ ထႆတိုၵ်းၵႃႈ ထႆပၼ်ႇ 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 ပေႃးထႆပၼ်ႇဢဝ်လႄႈဝႃႈ ႁူတ်းၵႂၢႆးၶွင် ပိင်ႇပဵင်းဝႆႉ ၼမ်ႉပေႃးသၢင်ႈလွၵ်းၼႆႉ ထႆ လွၵ်းတိုၵ်းၵႃႈ ၼႃႈ ၼႃႈမႂ်ႇ ၵူၼ်းၼႆႉၶွင် ထႆၼႂ်ၼၼ်ႉၵေႃႈ ၶႂ်ႈၵႂႃႇယူႇ ပေႃး ႁႃႈႁၢပ်ႇၼႆႉ ႁၢပ်ႇမၼ်းမႃးၼႆႉ ႁႃႈႁၢပ်ႇၵႂႃႇလီလီ ၼၼ်ႉၼၼ်ႉၵေႃႈ မိူဝ်ႈၽုၵ်ႈဝႃႈ ႁႃႈႁၢပ်ႇ မိူဝ်ႈႁိုဝ်းမွၵ်ႈ ႁႃႈႁၢပ်ႇ 30 ထႆႇ ထႆ 6 ဝၼ်း မႂ်းႁိုဝ်လႃႇၼေႃႈ ထႆ ထႆ 6 ဝၼ်း ယဝ်ႉၵေႃႈ ယဝ်ႉၼင်ႇၼၼ်ႉ သမ်ႉၶိုၼ်းၵုၼ် မီးၵႃႈၵၢင်ၼႃး ပဵၼ်ၵုၼ်ဝႆႉ။ မၼ်းၸဝ်ႈၵေႃႈ ၵုၼ်ၼႆႉ သမ်ႉၵမ်းႁိုဝ် ပေႃးသွင်ပႅတ်ႇႁိုဝ်ယဝ်ႉ ဢၢႆႈဢိူဝ်ႈ ၵုၼ်ၼႆႉ မူႇဢိူဝ်ႈ ဝႃႈမူႇဢိူဝ်ႈ ၵူဝ်သဵင်ႈ မူႇၵူဝ်သဵင်ႈၼႃႇ မွၵ်ႈၸဝ်ႈ ဝႆႉၸဝ်ႈဝႆႉၶူဝ်း ၶွင်မၼ်းပဵၼ်ၵုၼ်ၼႆႉၼေႃႈ မၼ်းဢၼ် ထပ်းၵႂႃႇၼႆႉ ၵမ်း ပပ်ႉမၼ်းၼႆႉ ပေႃးပိၼ်ႇထႅင်ႈၵမ်းႁိုဝ် ယဝ်ႉသဵင်ႈၵၼ်ၼႃႇ ပေႃးထႆလႄႈ ၵမ်းၼႆႉ ဝၢင်းထႆ ဢဝ်ထႆၵႂႃႇ ႁဝ်းမႃးပၵ်းႁိၼ်ၼႂ်းလိၼ်ဢဝ်မႆႉ ပေႃးႁဝ်းၼႆ လပ်း ပေႃးႁဝ်းၵႂႃႇမူတ်း တၢႆသဵင်ႈယဝ်ႉဢႃႈ။ တၢႆသဵင်ႈ ငွၼ်ႈႁၵ်း ထႆႁၵ်း ၸိူဝ်ႉၶၢတ်ႇ တၢင်းၵႂၢႆးလႄႈ တၢင်းမၼ်းၸဝ်ႈၼႆႉ ၵႂၢႆးၵေႃႈႁူႉၵႂႃႇ မၼ်းၸဝ်ႈၶိတ်းတၢင်းတူႈၵႂႃႇ တၢင်းၵႂၢႆးလႄႈ လႆႈလၢႆပီၵေႃႈႁူႉ ၽိူဝ်ႇၽုၼ်ႇလုၵ်ႉမႃး ဝဵၼ်းဝၵ်ႉ လႆႈႁၢမ်ၵႂၢႆးၵႂႃႇ ၸုမ်းမၼ်းလႆႈထၢမ်ဝႆႉ ၵႂၢႆးၵေႃႈၵိုတ်းဢႃႈ မၼ်းၵေႃႈၸၢင်ႈလႆႈႁၢမ်ၵႂၢႆး မၼ်းၵေႃႈၵိုတ်းဢႃႈ ပူၼ်ႉတူင်ႈၼႃးၵႂႃႇ ၵေႃႈႁူႉဝႆႉ ၼႃႈလႆႈ ပႆယဝ်ႉလႃႈလူး ႁႃႉ ယဝ်ႉဢၢႆႈ ၼႆဝႃႈ မႃးမိူဝ်း ၼႆဝႃႈ ၸႂ်ႈ ၸုင်မႄႈသိုပ်ႇသိုပ်ႇသၢႆလင်မႃးၼႆလႄႈ ၸုင်မႃးၼေႃႈ။ မႄႈထၢမ်ၵူႈဝၼ်းၼႆႉ ၸီႉပိူၼ်ႈ ယဝ်ႉဝႃႈၼႃႇ ပႆၼႆ မွၵ်ႇၵူႈဝၼ်းၼႃႇလူး။ ထိုင်မႃးၼၼ်ႉၼေႃႈ မႃးၸဝ်ႉၼႃႇလူး။ ယဝ်ႉဝႃႈသူ ယဝ်ႉဢႃႈ ယဝ်ႉမူတ်းဢႃႈၼၢင်းဢိူၺ်း။ ဢေႃႈ တႃႇၸဵဝ်းယဝ်ႉ ၸဵဝ်းယဝ်ႉ ပီႈၺႃးမႃးႁိၼ်လူးၼႆၼေႃႈ။ မွၼ်းဝႆႉလႄႈလႃႈၼႆ ၸႅၵ်ႇဝႆႉၼႂ်းၼႃႈ ပဵၼ်ပွတ်းပဵၼ်ပႅတ်ႈယဝ်ႉဢႃႈ။ ၶႂ်ႈႁႃလူးၼႆ ၶႂ်ႈႁဵတ်းသွင်မၢၵ်ႇၵေႃႈ ဢမ်ႇၸၢင်ႈၵဵၼ်ၸႃႉ။ ဢေႃႈ ပီႈဢိူၺ်း ၶႃႈလႃႈ ပီႈဢိူၺ်း သမ်ႉၼႆၼေႃႈ။ ၸႂ်ႈၼၢင်းဢိူၺ်း ၶႂ်ႈၵေႃႈလႆႈယွၼ်းပေႃႈထႅင်ႈ ငွၼ်းၵေႃႈယွၼ်းပေႃႈထႅင်ႈ ၽီၵႂၢႆးၵေႃႈဢမ်ႇတၢႆ ႁဝ်းၵေႃႈဢမ်ႇတၢႆၼေႃႈ။ ၵူၺ်းၵႃႈ ပေႃးသူမိူဝ်းယွၼ်းငွၼ်းယွၼ်းထႆ ယွၼ်းပႃးၶွၼ်ႉၸွၵ်းမႃးၼႃႇ ႁႅင်းၶႃႈ ႁဝ်းလႆႈၵႂႃႇႁႅမ်ပဵၼ်မႃးႁိုဝ်လူင်ၼၼ်ႉၼႃႇ။ ပေႃးဢမ်ႇႁႅမ်ပဵၼ်ၼၼ်ႉပဵၼ် ၵေႃႈယဝ်ႉၵႃႈ ပီႈဢိူၺ်း ပီႈထႆဝႄႈ ထႆဝႄႈၵႄႈ ဢမ်ႇၸၢင်ႈထႆၵေႃႈ ဢမ်ႇၸၢင်ႈထႆဝႆႉယဝ်ႉလႃႈ ပီႈဢိူၺ်း ၵေႃႈ ၸၢင်ႈဢဝ်ပီႈဢဝ်မႃးႁိုဝ်လူင်ၼၼ်ႉဝႆႉၵၼ်ၼႃႇ ဢေႃႈ ပီႈၼႃႇ မိူဝ်းၼႃႈမႃးမီးၽီ သမ်ႉတေဝႃႈ မႃးႁိၼ်ၵၢင်ၼႃး မႃးၽႃၵၢင်တူင်ႈဢႃႈ မၼ်းၵျႃႉ မၼ်းလႆႈသႂ်ႇ သင်ဝႃႈ ဢဝ်မႃးႁိၼ်ပႅတ်ႈ ပေႃးလႆႈသွမ်ႈၶဝ်ႈဢႃႈ။ ဢဝ်ပွင်လုၵ်ႈယႂ်ႇ ပေႃးလႆႈပဵၼ်သၢမ်သီႇပီတီႈၼၼ်ႉ ပေႃးလႆႈပဵၼ်သၢမ်သီႇပၼ်းဢႃႈ။ ပေႃးဢဝ်ပႅတ်ႈလႆႈသွမ်ႈၶဝ်ႈၼမ်ၼႃႇ ပီႈ ၵမ်းမိူဝ်ႈဝႃႈ ႁဝ်းလႆႈၵႂႃႇၽဝ်ထၢၼ်ႇၼႆႉၵွၼ်ႇ ၵႂႃႇၽဝ်ထၢၼ်ႇၼႆႉ ႁိမ်သွင်ပီႈၼွင်ႉၶႄႇ ၵႂႃႇပတ်ႉၼႆႉ ၶွၼ်ႉၸွၵ်းၶမ်းၼႆႉၵွၼ်ႇၵႃႈ မီးၵေႃႈၵႂႃႇ ၵႂႃႇပေႃးႁေႃ ႁႅင်းလႃႈ ႁေး ၵမ်းၼႆႉလူး ႁႅင်းလႃႈ လုၵ်ႈယိင်း။ ဢႃႈ ထႆလႅဝ်ယဝ်ႉလူးပေႃႈ။ ၵဝ်ဝႃႈလူး မၼ်းမေႃလႄႈ။ မေႃတႄႉ ဢမ်ႇဝႃႈ မေႃဢမ်ႇဝႃႈ မၼ်းၼႃႇ ထႆမႃးႁိၼ်လႅဝ်ထႅဝ်လႃႈ ထႆႁၵ်းဢေႃႈ ပၵ်းၸပ်းလႄႈ ဢဝ်ၶိုဝ်း ၸိူၵ်ႈပႄႉၶၢတ်ႇလႄႈ ၶူၼ်ႉၵေႃႈၵႂၢႆႇဢေႃႈ။ မႃးႁိၼ်ၼၼ်ႉ ယႂ်ႇဝႆႉႁႃႉ။ ယႂ်ႇဝႆႉၶႃႈဝႃႈ ဝႃႈ။ ဝႄႈယဝ်ႉလူး။ မၼ်းဝႃႈ ဝႄႈၶႃႈဝႃႈ။ ပေဢႃးၵူဝ်းယွၼ်းၼၢင်းၶွၼ်ႉၸွၵ်းပေႃႈတႄႉ ၵႂႃႇတွႆႇမႆႉႁိၼ်လႅဝ်ႁႂ်ႈတႄႉ တေႁဵတ်းတီႈသွမ်ႈၶဝ်ႈထႅင်ႈဝႃႈ ပေႃးၽိူဝ်ႇပႅတ်ႈတီႈၸႃႉ တႃႇတွႆႇပႅတ်ႈဢဝ်ဝႃႈၼႆၶႃႈဝႃႈ ပေႃႈဢိူၺ်း။ ဢေႃႈ လေႃးၽမီးယူႇၼႆႉ လေႃးၽမီးယူႇၼႆႉ ဢိုပ်း ဢိုပ်း ယႃႇၽိတ်းမၼ်းၼႆႉ မီးလေႃးၽၼႆႉ။ လေႃးၽမႃးပိူၼ်ႈမႃးပိူၼ်ႈ လေႃးၽပႅတ်ႉၵိၼ်ယၢၼ်ပိူၼ်ႈပိူၼ်ႈ ထူးယိူဝ်ႈ လေႃးၽႁဵတ်းၵၢၼ်ၼႆႉ ၵႄႈမႃး ႁၼ်ၸၢင်ႈမီး ယႃႇပႅတ်ႈမၼ်း ယႃႇၽိတ်းမၼ်း။ ဢေႃႈ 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 ယွၼ်းၼင်ႇထႅင်ႈ ငွၼ်းၵေႃႈယွၼ်း ၶႆႇၵေႃႈယွၼ်း။ ဢေႃႈ လႆႈ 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 ဢဝ်မိူဝ်း ဝႅၵ်ႇၶွၼ်ႉၸွၵ်း ပႃးငွၼ်းပႃးၶႆႇမႃးထႅင်ႈ။ ႁူဝ်ၼႆႉ ၽဝ်ထၢၼ်ႇၼေႃႈ ပတ်ႉဝၼ်းၼၼ်ႉလႆႈ ဢူဝ်ႈ သီႇႁၢပ်ႇ သီႇႁၢပ်ႇလႆႈတႄႉ ႁဵတ်းသွင်ၵူၺ် ႁၢပ်ႇဢုၺ်ႇလူင်းမႃး မႃးတမ်းဝႆႉ ဢၢပ်ႇၼမ်ႉမႃးၵိၼ်ၶဝ်ႈ။ ႁဝ်းယွၼ်း ႁဝ်းတေယွၼ်းႁိမ်သဝ် ပီႈၼွင်ႉၶႄႇ လေႃႇထႆးၵွၼ်ႇ။ ပေႃးဢမ်ႇၸႂ်ႈသဝ်လေႃႇထႆးတႄႉ မၼ်းပႄႉ သဝ်လေႃႇထႆး ပဵၼ် သဝ်လေႃႇထႆး သဝ်လေႃႇထႆးၼေႃႈ။ ပီႈၼွင်ႉၶႄႇလၢဝ်းလီးၶဝ်မီး ပေႃးတေႃႈၵႃႈ ပေႃးဢမ်ႇႁိမ်ဝႆႉၵၢင်ၶမ်ႈ မိူဝ်ႈလႅင်းမႃး ၶဝ် ၵူဝ်ၶဝ်တၼ်းၶဝ်ႈၵၢၼ်ၼႆၸဝ်ႈ ႁိမ်ၵၢင်ၶမ်ႈဝႆႉၵႃႈ။ ပေႃးလႆႈ ႁိူၺ်း ပေႃးလႆႈဝႃႈ ႁိူၺ်း မိူဝ်ႈၽုၵ်ႈသူၸဝ်ႈတေႁဵတ်းၵၢၼ်ၸဝ်ႈၶႃႈ။ မိူဝ်ႈတေႁဵတ်းသင်။ ဢေႃႈ ၶႃႈၶႂ်ႈမႃးယိမ်သဝ်ဝႆႉၶႃႈ။ မိူဝ်ႈၽုၵ်ႈၼႆႉ ၶႃႈတေၽဝ်မႆႉႁိၼ်ၼေႃႈ။ ၽဝ်ဢီႈသင်ဢေႃႈ။ ၽဝ်မႆႉႁိၼ်ၼေႃႈ။ ၶႃႈတေၽဝ်မႆႉႁိၼ်ၼၼ်ႉၼႃႇဢေႃႈ။ ဢဝ်ၵႂႃႇႁိုဝ်။ ဢမ်ႇႁိုင်ၶႃႈ။ ၵႂႃႇမႆႉႁိၼ်လႅင်ဢေႃႈ ၶႃႈထုပ်ႉလႅင်ဢေႃႈ ၶႃႈဢဝ်မႃးဢေႃႈ။ မိူဝ်ႈၽုၵ်ႈၼႃႇ ဢမ်ႇတွပ်ႇဝႃႈ ၶႃႈၼႃႇ မၼ်းလူဝ်ႇႁဵတ်းၼေႃႈ။ မိူဝ်ႈလႂ်တေၸႂ်ႉဢဝ်ၽုၵ်ႈၼႃႇလႃႇ လူဝ်ႇႁဵတ်းၸႂ်ႉၸႂ်ႉၸႂ်ႉလႃႇ။ ဢၼ်လႂ်ႁဵတ်းၼႃႇလႃႇ ၼေႃႈ ၽုၵ်ႈၼႃႇလႃႇ တေထွၼ်ၼႃႇ မီးတေပေႃးပႆဢႃႈ။ ၶႂ်ႈၼႆႉ မီးပၢၵ်ႇပၢႆၶႃႈ မိူဝ်ႈၽုၵ်ႈၼႆႉ ႁဵတ်းမိူဝ်ႈၽုၵ်ႈ မီးပၢၵ်ႇပၢႆၶႃႈ။ ႁဵတ်းပၢၵ်ႇပၢႆၼႆႉ ဢဝ်ထႆးသဝ်ႁူႉသေသေ ထႆးသဝ်ႁူႉၼႆႉ ႁဵတ်းယၢၼ်ၼႃႇ ႁဵတ်းယၢၼ်ၼႃႇ ထႆးသဝ်ႁူႉၼႆႉ ႁဵတ်းယၢၼ်ဢေႃႈ။ ၵူၺ်းထႆးႁူႉၼႆႉ တႄႉ ပႆသဝ်တႃႇယဝ်ႉလူး တႃႇယဝ်ႉလူး။ ထႆးသဝ်ႁူႉၼႆႉ မၼ်းသဝ်သဝ်ႁူႉၼႆႉ ဢူၺ်း ႁဵတ်းယၢၼ်လူး မၼ်းပဵၼ်လူး။ ႁဵတ်းတႃႇဝႃႈ ၵူၼ်းႁဵတ်းၸွၵ်းၸွၵ်းလႄႈ မၼ်းတႃႇပႃးလူး။ ဢေႃႈ မိူဝ်ႈၽုၵ်ႈၼႆႉ ႁဵတ်းထႆးသဝ်ႁူႉၼၼ်ႉၼႆၶႃႈ မိူဝ်ႈၽုၵ်ႈၼႆႉဢႃႈ ပေႃးႁူႉလဵဝ်တႄႉ တႃႇယဝ်ႉၶႃႈၼေႃႈ 101 ဝၼ်းၼႆႉၼေႃႈ။ ထႆးႁူႉတႄႉ ႁဵတ်းၵေႃႈ ပႆသဝ်ၸဝ်ႈယဝ်ႉ ထႆးသဝ်ႁူႉယဝ်ႉၼေႃႈ။ တႃႇဝႃႈၼႆႉ ႁဵတ်းၼႆ ၸဵပ်းပႆသီႇၵေႃႈ ဢေႃႈ ၸဝ်ႈလႄႈ ၸဵပ်းပႆသီႇၵေႃႈ ၸဵပ်းၼေႃႈ။ တီႈၼႆႈ တေပွၵ်ႈ တီႈၼႆႈ တေပွၵ်ႈ။ ဢေႃႈ ၶႃႈၶႂ်ႈလႆႈတႄႉတႄႉၶႃႈ။ ၵေႃႈၸဝ်ႈပႆသဝ်ဢဝ်ၵႂႃႇၵႃႈၶၼ်ၼၼ်ႉလႃႇ။ ၶၼ်ၼၼ်ႉ ဢဝ်ၵႂႃႇၶၼ်ၼၼ်ႉ ၼႂ်းၽုၼ်ႉၼႃႇ မႃးသူႇၸဝ်ႈၸဝ်ႈလႃႇ။ ၸႂ်ႈၶႃႈ မၢင်ၵၼ်ၶိုၼ်းႁဝ်းၼႃႇ။ ဝႃႈၶႃႈၼႃႇ ၶွင်ၶႃႈဢမ်ႇၸႂ်ႈၶႃႈလူး ၶွင်သူၸဝ်ႈၶႃႈလူး။ သူၸဝ်ႈတတ်းပၼ်မႃးလႄႈ ၶႂ်ႈႁဵတ်းမိူဝ်ႈၼၼ်ႉၶႃႈလူး မိူဝ်ႈၼၼ်ႉမႃး ၶႂ်ႈယိုဝ်းၵႂႃႇ ဢဝ်ၵႂႃႇႁေ။ ဝၼ်းၼၼ်ႉ ၽူႈလႂ်မႃးပႃးၸဝ်ႈၸဝ်ႈလူး။ ဢေႃႈ ပေႃးၽူႈလႂ်ၵေႃႈ ၶၢမ်ႇၼွၼ်းၵမ်းၶႃႈ မႃးပႃးၼမ်လဵဝ်ၶႃႈ။ ၶႃႈလူဝ်ႇၽဝ်မႆႉႁိၼ်လုၵ်ႈဝႆႉၶႃႈလူး။ ၼၢင်းဢိူၺ်း ဢေႃႈ ၼွၼ်းၼႃႈသူၼႃႈ၊ ပီႈတေလႆႈၶႃႈလႃႈ၊ ပီႈတေၽဝ်မႆႉႁိၼ်ၼၼ်ႉၵွၼ်ႇ။ ႁႅင်းၽဝ်ၵၢင်ဝၼ်းၶႃႈလႃႈ၊ ဢၢင်ႈလႅတ်ႇမႆႈလႄႈ ၾႆးၵေႃႈမႆႈ မၼ်းလီဝႃႈ။ တေၽဝ်ၵၢင်ၶိုၼ်းၼႆႉ ၵျေႃႇဢိတ်းၼိုင်ႈ။ ပျေႃႇတင်းသဝ်ဢေႈ ၶၢပ်ႇတင်းထၢၼ် ယၢင်ႇၵွၼ်ႇၸွၵ်းၵႂႃႇ။ ဢေႃႈ ၽႅဝ်ၼႂ်းၼၢဝ်ထၢၼ်ၵႂႃႇ ထွၵ်ႇဝႃႈထၢၼ် ထွၵ်ႇၾႆးၸီႉ ၾႆးၸီႉသဝ်ၸမ်ႉ။ ဢေႃႈ ၽၢၼ်မႆႈသဵဝ်ႈ မႆႈႁဵၼ်း ယၢင်ႇမႆႈႁဵၼ်း ယၢင်ႇမူတ်း ဢဝ်ၼမ်ႉၼၢင်းထွၵ်ႇ ၸဝ်ႈၼမ်ႉၼၢင်းထွၵ်ႇ မၼ်းဢဝ်မႆႈႁဵၼ်းၼႆႉ မူတ်းပုပ်ႉပုပ်ႉပပ်ႉပပ်ႉ မၼ်းၼေႃႈ။ ဢဝ်ၶွၼ်ႉၸွၵ်း ၸဝ်ႈၶျႃႉသၢမ်ၵမ်း လူမ်ႉလူင်း ဢူၺ်း လႆႈၼဝ်ႈ သဵင်ၵိုင်ႇမိူင်းတၼ်းတႃမိုဝ်းၼႆႉယဝ်ႉ။ ငဝ်းႁိုဝ်ႁႃႉ မူတ်းလႆႈၶွင် ၸႃႉလႆႈ ၶုမ်ႁၢမ်ဝႆႉ သွင်ႇမႃးၶိုၼ်းၼေႃႈ။ ဢွင်ႇဢဝ် ၵမ်းၼႆႉ ပူၼ်ႉတၢင်းၽၢၼ်ၵေႃႈ ၵမ်းၼႆႉ ဢွင်ႇဢဝ် ဢွင်ႇဢဝ်ၼႆလူး။ ပူၼ်ႉတၢင်းၽၢၼ်ဢဝ် ဢွင်ႇဢဝ် ၵမ်းၼႆႉ ဢွင်ႇဢဝ် ၼႆလႄႈ ၵမ်းၼႆႉ မႃးၽႅဝ်ၼႆႉ မႃးဝႆႉၶွၼ်ႉၸွၵ်းႁေ ၵူတ်းလူင်း ဢူၺ်း ပေႃးလႆႈဝႆႉ သဝ် သဝ် ၶႃႈဝႆႉလႄႈၶႃႈ။ ဢီႈသၢင်ႇ ၶႃႈမႃးသူင်ႇသဝ်။ သူင်ႇသဝ် ဢီႈသၢင်ႇ မႃးၵႃႈၶိုၼ်းလူး။ မႃးၶႃႈဢေႃႈ ၶွင်ဝႃႈ ပေႃးယဝ်ႉမႃးၵမ်းၼိုင်ႈၼႆၶႃႈလူး။ ဢူဝ်ႈ ၼႃႈၽူႈလဵဝ် မႃးၸဝ်ႈၸဝ်ႈပီႈသဝ်။ ယဝ်ႉမိူဝ်ႈလႂ်ၶႃႈမႃး ၶႃႈဝႃႈလူး ပေႃးပလဵင်ႉၶမ်ႈၼၼ်ႉ ၶႃႈမႃးသူင်ႇၸဝ်ႈၸဝ်ႈတိုၼ်းဝႃႈလူး။ ၵူဝ်လႄႈ ၵႃႈတီႈလႄႈ လၵ်းဝႃႈလႄႈ ပဵၼ်ၸိူင်ႉၼၼ်လႄႈ ဢမ်ႇတူၺ်းႁႃသေၵေႃႈ။ ပေႃးသူလူဝ်ႇမႃးႁီႇတီႈတီႈၼႃႇ ႁီႇတီႈတီႈ ပီႈသၢဝ်။ ပေႃးပီႈသူၼႆႉ ႁဝ်းၵႆႉပႃး မႃးႁီႇတီႈတီႈၼႆႉ ပီႈသၢဝ်လူး။ ၶႄႇၵေႃႈၸူမ်း မိူဝ်ႈလႅင်းမႃး ၶိုၼ်းဢဝ်ထႆၼႃး။ ၶႃႈမွၵ်ႇလီဝႆႉဝႃႈ သူဢႃႈ ပေႃးသူမိူဝ်းႁေႃၼႆ မိူဝ်းယွၼ်းဢွမ်ပေႃႈမႃးလူးသူ ဢွမ်ယိူင်ႈၶႃႈ ဢွမ်ဢၼ်ပဵၼ်ဢုမ်လိၼ်ၸၼ်ၼႆၼၼ်ႉ မီးၽႃႈႁူမ်ႇလီလီ ဢွမ်ဢၼ်တႃလိုမ်းလိုမ်းၼၼ်ႉ တႃလိုမ်းလိုမ်း ပီႈဢၢႆႈ ပီႈဢၢႆႈ ယၢင်ႇၶႃႈ မဵဝ်းၸဝ်ႈမဵဝ်းၶုၼ်ၼႆႉ ပိူၼ်ႈၵႆႉထၢမ်ဢေႃႈ။ ပေႃးဝႃႈ တေဢဝ်ယၢင်ႇၼႆ မၼ်းတေႁဵတ်းၽၵ်းၵူတ်ႇသူမ်ႈမႃးၼႆယဝ်ႉၵေႃႈ။ ပီႈတေႁဵတ်းၽၵ်းၵူတ်ႇသူမ်ႈၶႃႈ။ ပီႈတေႁဵတ်းၽၵ်းၵူတ်ႇသူမ်ႈလဵင်ႉၼွင်ႉဢႃႈ။ တေႁဵတ်းၼိူဝ်ႉသူမ်ႈပႃသူမ်ႈ ၶွင်ဢမ်ႇမီးငိုၼ်းသိုဝ်ႉလူးပီႈ။ ႁဵတ်းၽၵ်းၵူတ်ႇသူမ်ႈၼႃႇ ၵူၼ်းၽၢၼ်ဝႃႈ။ မီးၵေႃႈ ပတ်ႉဢွၵ်ႇမိူဝ်းႁေႃ။ လူဝ်ႇႁွင်ႉၵမ်းၵမ်းမႃးလႃႇ ဢီႇၼၢင်း။ ဢေႃႈ ၵမ်းၼႆႉ လူဝ်ႇဢွမ်ဝႃႈပေႃႈ။ ဢွမ်ယိူင်ႈႁိုဝ်။ ဢွမ်ၵေႃႈဝႃႈ ဢုမ်ၵေႃႈဝႃႈၶႃႈဢေႃႈ။ ႁိူင်းတၼ်ၼႆႉၶႃႈဝႃႈ ႁိူင်းမီးၽႃႈႁူမ်ႇလီၶႃႈဝႃႈ။ မၼ်းႁဵတ်းသင်ၼၼ်ႉၼႆႉ။ မၼ်းတေႁဵတ်းၽၵ်းၵူတ်ႇသူမ်ႈဝႃႈ။ ၵူၼ်းၽၢၼ်ႁူႉတၢင်းၵိၼ်ၸေးယဝ်ႉ။ ၽၵ်းၵူတ်ႇသူမ်ႈယႂ်ႇၼႃႇၵၼ်ၼႃႇ ၵမ်းတေလႆႈၵိၼ် ၽၵ်းသူမ်ႈမႃးပၼ်ပေႃႈၵိၼ်ၽွင်ႈၼႃႇ။ ယႃႇလိုမ်းပေႃႈၼႆႉလူး မွၵ်ႇၵႃႈၼႆႉလူး ပွင်သူမ်ႈမႃးမိူဝ်းသၢၵ်ႈပေႃႈၽွင်ႈၼႆႉ။ ဢဝ်မိူဝ်းဢွမ် ပတ်ႉလႆႈမိူဝ်းဢွမ် ဢဝ်မိူဝ်းဝႆႉ ထိုင်ပွၵ်ႈၼႃႈမႃးၵေႃႈဝႆႉ ဢဝ်မႃးလူးသူ လီပီႈ ပွင်သူမ်ႈမႃးၼႆ ဢဝ်မိူဝ်းပၼ်ပေႃႈၵိၼ်ၽွင်ႈဝႃႈသူ။ ဢေႃႈ လႆႈပီႈ လႆႈ ပေႃးဢမ်ႇပၼ်ပေႃႈၵိၼ် ဢဝ်ပၼ်ၽႂ်ၵိၼ်သူ ဢေႃႈ ပေႃႈၵိၼ် တႃႇႁဝ်းပီႈၼွင်ႉၵေႃႈၵိၼ်ၵႂႃႇ ႁဝ်းၵေႃႈလုၵ်ႈၶူၺ်လုၵ်ႈယိင်းၵေႃႈၵိၼ်ၵႂႃႇပီႈ။ မၼ်းဢဝ်ၵႂႃႇ ႁဝ်းၵေႃႈမႆႈပဝ်ႇတႃႇဢွမ်ၼႆႉ ယွၼ်းၶီႈၶဝ်ႈၼႂ်းဝၢၼ်ႈၼႆႉၵႂႃႇ ၵႂႃႇပဵၼ်ၼႂ်းၼႃႈၵႂႃႇ ၶူတ်ႉဢဝ်သႅင် ယဵတ်ႉသႂ်ႇဢဝ်ၶီႈ ဢဝ်ၶီႈၶၢင်လဵၼ်ႈၼႆႉ ႁူမ်ႇၶႅမ်ႉၶႅမ်ႉဢဝ်မႃး ဢဝ်မႃးႁိူၼ်းမႃးတမ်းဝႆႉ ၼၢင်းဢိူၺ်း သူဢႃႈ ဢေႃႈ ယႃႇလဵပ်ႈၸမ် ဢုမ်ၽၵ်းၵူတ်ႇသူမ်ႈမႃးၼႃႈ ဢေႃႈ ၵူဝ်မဵၼ်တူႇၼႃႈ ဢေႃႈ သူယႃႇယိပ်းၼႃႈ ဢေႃႈ မႄႈယိင်းပေႃးယိပ်းၼႆ ပႃႇသူ ပေႃးယိပ်းၼႆ ၽၵ်းၵူတ်ႇၼႆႉ မဵၼ်တူႇ ၼႆ ၽၵ်းၵူတ်ႇသူမ်ႈၼႆႉ ပေႃးမႄႈယိပ်းၼႆ မဵၼ်တူႇၼႃႈ ႁႂ်ႈလႃႈဝႃႈ မႄႈၵေႃႈ ႁၼ်လဵပ်ႈၸမ်ၼႆ ပၵ်း ၼႆၵေႃႈၸႃႉ လႆႈႁိုဝ်ဢႃႈ ပႆႇသူမ်ႈမႃး ၽၵ်းၵူတ်ႇသူ ဢဝ် ပေႃးဢမ်ႇလိူၼ် 3 သူမ်ႈပီႈ ဢမ်ႇဝႃႈဝႃႈ လိူၼ် 3 ၵွၼ်ႇ ဢမ်ႇဝႃႈၼေႃႈ။ ပေႃးထၢမ်ၼႆ မိူဝ်းမွၵ်ႇ ဢေႃႈ မွၵ်ႇလႃႈ ပေႃးလိူၼ် 3 ၵေႃႈ သူမ်ႈၼႆၵေႃႈ ယဝ်ႉ ၵေႃႈ ဝႆႉၼေႃႈ ထႆၼႃးမၼ်းႁေ ၵမ်းၼႆႉ လႆႈႁဵတ်းၼႃးၸူမ်းၼႃႇလူး။ မၼ်းၸဝ်ႈၵေႃႈ ၸႂ်ၶဝ်ႁေ တီႈဝၢၼ်ႈၼႃႇ မၼ်းၸဝ်ႈပႃးသႂ်ႇထူင်ဢၼ်ၼႆႉ ၵႂႃႇမႆႈ ပေႃးတီႈဢဝ်ၵၼ်ၼႃႇ တမ်းႁဵင်ငၢမ်း ဢေႃႈ ၶႂႃႉပဵၼ်ၵူၼ်းၸၼ်ၼႆႉ ၵၢမ်ႇဢမ်ႇလီ သမ်ႉပဵၼ်လုၵ်ႈႁေႃ လုၵ်ႈၶူၺ်ႁေႃၶမ်း တီႈဝႃႈၵၢမ်ႇလီၵေႃႈ သမ်ႉပႆႇပူၼ်ႉတၢင်းတုၵ်ႉၶ ဝႆႉၵႃႈ ၵဝ်ၵေႃႈၸူမ်းသိူဝ်းၼႃႇ ၼင်ႇႁိုဝ်လႄႈ ၶဝ်ၵေႃႈၼႆႉ တီႈဢွမ်ႁႅင်းထၢင်ႇသႃႇၼႆႉ ၵဝ်ၵေႃႈၸူမ်းသိူဝ်းၼႃႇ မၼ်းၸဝ်ႈတွင်ႈၵႃႈ တၢင်းၵႃႈတၢင်းပိုၼ် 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 ၵႃႈလဵပ်ႈ လဵပ်ႈပိုၼ်ၼႃႇ ၵႃႈလဵပ်ႈပိုၼ်ၼၼ်ႉၼႃႇ ၵႃႈပိုၼ်ပိုၼ် ၵႃႈၵေႃႈၵႃႈယဝ်ႉ ပိုၼ်ၵေႃႈပိုၼ်ယဝ်ႉ တီႈမိူဝ်ႈၼၼ်ႉမႃးၼေႃႈ ဝၢၼ်ႈၵႃႈ ဝၢၼ်ႈၵႃႈ မၼ်းၸဝ်ႈၵေႃႈ ၽိုၼ်ႉ ၽိုၼ်ႉ ထႆ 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 ပတ်ႉ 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 ဢူဝ်း ၶဝ်ႈၼႃးၼႆႉ 4 ပၼ်းဝႆႉ ဢွၵ်ႇတင်းဝၼ်းတင်းဝၼ်းဢႃႈ ဢွၵ်ႇတင်းၶိုၼ်းတင်းၶိုၼ်းဢႃႈ ၽွင်းမၼ်းဢွၵ်ႇတိုၵ်း ဢွၵ်ႇ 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 ဢွၵ်ႇလႆႈ 1 မဵတ်ႉ တႅၵ်ႇပဵၼ်ပၢၵ်ႇၵေႃ ႁဵင်ၵေႃ မိုၼ်ႇၵေႃ သႅၼ်ၵေႃ သႂ်ႇသႂ်ႇမႃး တဵၼ်းၼႃးၼႆႉ သူးတွၵ်ႇလႄႈ သူးတွၵ်ႇလႄႈ တိုၵ်ႉၵႅမ်ႈတေႃႇလူင်းၼႃႇ သူးတွၵ်ႇလႄႈ တဵၼ်းၼႃး ပေႃးသူးတွၵ်ႇ သူးတွၵ်ႇလႆႈ ၵၢမ်ႇၶိုၼ်းတွၵ်ႇလႄႈလူး တဵၼ်းၼႃးလႆႈ သူးပၢႆႈလႆႈ သူးတွၵ်ႇလႄႈ သူးတွၵ်ႇလႄႈ ၼႆဝႃႈ သူးတွၵ်ႇလႄႈ ပၢၼ်ၼိုင်ႈၵေႃႈၼႆႉ တၢမ်ႇတႃႇသႂ်ႇႁိူင်းမႅၼ်ႈ 30 ႁၢပ်ႇ ႁိူင်းယဝ်ႉၼၼ်ႉၼႃႇ၊ ၸိူဝ်းႁိူင်း 30 ႁၢပ်ႇၼႆႉ ႁိူင်းယဝ်ႉၼၼ်ႉလူး။ ပေႃးဝႃႈတၢၼ်ႇၵုမ်ႇယဝ်ႉၼႆ တဵၼ်းၼႃးၵေႃႈ လႆႈၵၼ်ၼႃႇ ႁဝ်းၵိုတ်းဢႃႈ ၼႆၵေႃႈ တဵၼ်းၼႃးၵေႃႈ မႃးၵိုတ်းၸိူဝ်း ပီႈၸဝ်ႈၼႃႇ ၶဝ်ႈၼေႃႇၽေးၼႆႉလူး ၼေႃႇၼႆႉၽေးဢႃႈ ၽေးဢႃႈ ၽေးလူး ႁႃး ယႃႇပေ ဝႆႉၼႃႇၵႃႈမႆႈ ၶႃႈ ၽိုၼ်ႉမူတ်းယဝ်ႉ ၼမ်ဢႃႈ ၼမ်ၼႃႇ လႅတ်ႇၵႃႈၶႆႈမႆႈမႆႈ တၢင်ႇတီႈမီး မႃးယူႇၵႃႈၼၼ်ႈမူတ်း ၼမ်ၵေႃႈသမ်ႉၸူမ်းဢႃႈ ဢလူဝ်း ပီၼႆႉႁဝ်းလႆႈယူႇၼႃးမႂ်ႇ ဢၼ်ၼႃးၵဝ်ႇၼႆႉ ႁဝ်းယၢမ်ႈယူႇယူႇ ပေႃးမိုတ်ႈ ပေႃးၵိုတ်း ၵမ်းၼႆႉ ႁဝ်းမႃးယူႇၼႃးမႂ်ႇၵႄႈၼႃႇ သမ်ႉလွၵ်းလႄႈ လွၵ်းလႄႈ တေပိၵ်ႉ တေပိၵ်ႉ တင်းလၢႆလႆႁူဝ်ႁူဝ် ၼႃးပီႈၶူၺ်ၶဝ် လီပေႃးၶႂ်ႈတႅၵ်ႇၶၢပ်ႈ မီးတၢင်းၼိူဝ်ၵွၼ်ႇ ၼမ်သမ်ႉဝႃႈ ၼႃးၸိူဝ်းၼႆႉ ႁဝ်းယၢမ်ႈယူႇႁိုင်လူး ၶဝ်မူၼ်ႉလီၼႃႇ ၽုတ်းၵၼ်ၼၼ်ႉၼႃႇ မူၼ်ႉၶဝ်လီၼႃႇ ၽုတ်း ၽုတ်းလႄႈ ၼွင်ႉၶူၺ်ပၢႆၶဝ် ၼမ်လၢႆလၢႆ ပေႃးလူၼ်ႉလွၵ်းလူၼ်ႉတႄႉ ၵဝ်ၵႂႃႇငွၵ်ႈတူၺ်း မႂ်းငွၵ်ႈတူၺ်း ၼမ်ႁႅဝ်မႃးၵၼ်ၼႆ ၼမ်ၼႆႉ။ ဢဝ်ႈ ႁူႉႁေ သင်ႁဵတ်းတၢင်းၼိူဝ်ႁဝ်းတႄႉ ႁဝ်းသင်ႇထုၵ်ႇၵႂႃႇၼႆ။ ၵူၺ်းႁဝ်းသင်ႇႁဵတ်းတၢင်းၼိူဝ်မၼ်းဢဝ်လႄႈ ၼမ်ႉႁဝ်းႁႅင်ႈႁေ သမ်ႉမႃးဢွၵ်ႇၵႃႈၼႆႉ။ မိူဝ်ႈႁဝ်းပႆႇႁဵတ်းၼႆႉ မိူဝ်ႈၽႂ်ပႆႇႁဵတ်း ႁဝ်းဝႃႈႁဵတ်းၼၼ်ႉၼႆႉ သေ သမ်ႉမႃးၼမ်ႉလိူင်ႁဝ်းၼႆႉ သင်ႇထုၵ်ႇၸႂ်မိူဝ်ႈ ဢၢႆႈၼႆႉ ဢၼ်ပိူၼ်ႈဝႃႈ ၵၢမ်ႇမၼ်းၽူးမႃးၼႆႉၼေႃႈ။ ၸဝ်ႈယဝ်ႉ ႁဝ်းႁဵတ်းပဵၼ်ၼႆမႃး ႁဵတ်းတၢင်းၼိူဝ်လူးၵွၼ်ႇ။ ပေႃးၼမ်ႉၼႆႉ ပေႃးမၼ်းလိူဝ်ၼွင်ႉၶဝ်ၼႆႉ ၼႃႈပီႈၶူၺ်ၶဝ်ၼႆႉ မီးၼမ်။ မိူဝ်ႈလႂ်ၼွင်ႉၶဝ်လိူဝ်ၼႃႇ မိူၼ်ႁဵတ်းတၢင်းၼိူဝ် ႁဵတ်းတၢင်းတႂ်ႈဢႃႈ။ ၼမ်ႉၼႆႉ မိူဝ်ႈလူး ၶႂ်ႈယူႇလူး ၼႃႈပီႈၶူၺ်ၶဝ်ၼႆႉ ယူႇမႃးႁိုင်လူး ပီလႂ်ပီလႂ် မႃးယူႇၼၼ်ႉလႄႈ။ ၵမ်းၼႆႉ မႃးယူႇတီႈမႂ်ႇၵျေႃႇလႄႈ တေပဵၼ်မႃးဝႃႈ ယူႇတီႈမႂ်ႇၵျေႃႇလႄႈ။ ယဝ်ႉ တေသွမ်ႈဢႃႈ သမ်ႉၶီႈၸႂ်ၵူၼ်းသွမ်ႈၼႃႇ ပႃးႁဵဝ်ႈမီးတူဝ်ဝႆႉ ၵူၼ်းသွမ်ႈမီးၵွင်ႈဝႆႉ။ ၵမ်းၼႆႉ မႄႈယိင်းၼႂ်းဝၢၼ်ႈ သမ်ႉထၢမ်ဢႃႈ ၸဝ်ႈၼၢင်း ၸဝ်ႈၼၢင်းၼႆႉ ႁိုဝ် တွင်ႇၸဝ်ႈၼၢင်း မေႃသွမ်ႈၼႃးၶႃႈ မေႃပီႈ မေႃပီႈ ၼႆဝႃႈ။ ပေႃးမေႃၵေႃႈၼႆ ႁဝ်းၶႃႈတေၵိၼ်ၸၢင်ႈသွမ်ႈဢေႃႈ။ ၵိၼ်ၸၢင်ႈသွမ်ႈၵေႃႈ ၸူဝ်ႈမႃး ၵေႃႈမီးငိုၼ်းပၼ်သူၵူၺ်း။ ဢမ်ႇပဵၼ်ၶႃႈ ထၢမ်တူၺ်း ပီႈၶုၼ်ၶႃႈလႄႈ ၶမ်းၸူး ၶႃႈမႃးထၢမ်သူဢႃႈ။ ပိူၼ်ႈတေၵိၼ်ၸၢင်ႈသွမ်ႈၼႃးဝႃႈသူ မီးငိုၼ်းပၼ်လူး ၼၢင်းဢိူၺ်းပီႈ။ ပေႃးသူမေႃၵေႃႈသူသွမ်ႈ သူမေႃၵေႃႈ ပီႈတင်းၽႂ်ႁေ တေသွမ်ႈလွႆးလွႆးၵႃႈ။ ယဝ်ႉမိူဝ်ႈလႂ်ဝႃႈ မိူဝ်ႈၼၼ်ႉၵႃႈၼႃႇ ဝႆႉၸႂ်လီလီ ပီႈ ႁဵတ်းၼႃးထူၼ်ႈပီသွမ်ႈတေႃႇပၢတ်ႇၼႆၼေႃႈ တၢင်းလင်လီပၢတ်ႇ တၢင်းၼႃႈတိုၵ်ႉလီသွမ်ႈၵေႃႈ ဢဝ်ဝႃႈၼေႃႈ ၼၼ်ႉၼႃႇ ႁဝ်းလႆႈၼႃႇၸႂ်လီလူး ပီႈဝႃႈ။ မိူဝ်ႈလႅင်းမႃး ၼၢင်းၶဝ်ဢိူၺ်း ၸူမ်းယူႇ သူၶႂ်ႈသွမ်ႈၼႃးႁဝ်းၵေႃႈ ၸူမ်းယူႇ ၵူၺ်းပီႈၶုၼ်သူဝႃႈ မီးၵႃႈတေပၼ်ဝႃႈ မီးတႃႇတေပၼ်သူဝႃႈ ဢေႃႈ ဢဝ်ၶဝ်ႈၶဵဝ်ဢေႃႈ။ ပေႃးသူဢဝ်ၶဝ်ႈၶဵဝ် ဢဝ်ၶဝ်ႈၶဵဝ် ဢဝ်ထၢမ်ထႅင်ႈ ၶဝ်ႈၶဵဝ် တေသွမ်ႈမိူဝ်ႈၽုၵ်ႈၵေႃႈလူးၼေႃႈ။ ဢေႃႈ ၶဝ်ႈၶဵဝ်ၵေႃႈဢဝ်ဝႃႈသူ ဢၼ်ပိူၼ်ႈသွမ်ႈၼႃးႁဝ်းဢႃႈ ဢမ်ႇပၼ်လႆႈပီႈ။ ပေႃးပိူၼ်ႈဢဝ်ၶဝ်ႈၶဵဝ် တေဢဝ်သင်သွမ်ႈ၊ ပိူၼ်ႈဢဝ်ၶဝ်ႈၶဵဝ် တေဢဝ်သင်သွမ်ႈပီႈ။ မိူဝ်ႈလဵဝ်ၼႆႉ ၶဝ်ႈၼႃးၵေႃႈ ၶဵဝ်ၵိုမ်းၵိုမ်းၼႆႉ ပိူၼ်ႈဢဝ်ၶဝ်ႈၶဵဝ်ၼႆႉ တေဢဝ်သင်သွမ်ႈဢႃႈ မွၵ်ႇၶဝ်လႄႈၼႃႇ။ ဢေႃႈ မိူဝ်ႈလႅင်းမႃး မၼ်းၸဝ်ႈၵေႃႈ တိုၵ်ႉႁႃၵႂႃႇႁဵတ်း မၼ်းၸဝ်ႈၶဝ်ႈၶဵဝ်ပၼ်သူၶဝ်ဢႃႈ ၶဝ်ၵူၼ်းဝၢၼ်ႈဢိူဝ်ႈ။ မၼ်းၸဝ်ႈၸိူင်ႉၼၼ်ၶႃႈ ႁဝ်းၶႃႈပႂ်ႉဢၼ်ပဵၼ်ၽၵ်းပဵၼ်ႁူင်းယဝ်ႉ ဢၼ်လိူင်ယဝ်ႉၶႃႈ ဢၼ်ပေႃႉယဝ်ႉၶႃႈဢိူဝ်ႈ။ မၼ်းၸဝ်ႈဢဝ်ၶဝ်ႈၶဵဝ်တိုၵ်ႉလီထူၺ်ႈလႄႈ မၼ်းၸဝ်ႈၶႃႈ တိုၵ်ႉလီဢဝ်မၼ်းၸဝ်ႈၶႃႈ ထူၺ်ႈၵေႃႈလူဝ်ႇထူၺ်ႈမိူဝ်ႈၼႆႉ သွမ်ႈၵေႃႈလူဝ်ႇသူၸဝ်ႈလူဝ်ႇသွမ်ႈၼႆႉ ယုမ်ႇတၢင်းယဝ်ႉၶႃႈယဝ်ႉ။ ၼၼ်ႉတႄႉ မၼ်းတိုၵ်ႉၵႂႃႇႁဵတ်းလႄႈ ထူၺ်ႈလႄႈထူၺ်ႈၵူၺ်း သွမ်ႈလႄႈသွမ်ႈၵူၺ်းဝႃႈ ႁဵတ်းၼႃးၶူပ်ႇတေႃႇပီဝႃႈ။ မၼ်းပဵၼ်ႁဝ်းၶႃႈ ၶဝ်ၸိူဝ်းၼၼ်ႉ ၵႂႃႇႁဝ်းၵႂႃႇလႃႈ မၼ်းၵႂႃႇပဵၼ်ၼႃႇ ထုၵ်ႇၸႂ်ပိူၼ်ႈၸဝ်ႈ။ မိူဝ်ႈၼႆႉ ႁဝ်းပႆႇထႆၼႃး ပႆႇႁႄႉၼႃး ပႆႇႁႄႉၼႃးဝႃႈ ၶဝ်ၵႂႃႇသဵင်ႈသဵင်ႈ ၵႂၢႆး 200 တူဝ်ၼေႃႈ။ ၵူၼ်းသွမ်ႈယွမ်း 400-500 ဢူဝ်ႈ ၶဝ်မီးၵၼ်လၢႆလူင်းၵႂႃႇ။ ၽၵ်းၵေႃႈ သမ်ႉႁဵတ်းၵႂႃႇ ၼိူဝ်ႉၵႆႇႁိူၼ်းတူဝ်တူဝ် ပုၼ်ႈၶႃၽူဝ်မေး သမ်ႉဢဝ်တပ်းလႄႈ မႃး ႁူဝ်ၸႂ်လၢႆလၢႆၵူၺ်း။ ယႃႇပေလဵင်ႉ လႆႈလဵင်ႉပိူၼ်ႈ။ မီးလႅၼ်ႇၵၼ်တႃႉ သူဝႃႈ ပိူၼ်ႈလႆႈမႃးသွမ်ႈၼႃးဝႆႉ သူၵႆႉၵေႃႈတေမႃး ဢဝ်လူဝ်ႇၶဝ်ႈၶဵဝ် ဢဝ်မၼ်းၼိုင်ႈၵႂႃႇတၼ်းလႆႈ ၸႂ်ႈ ပိူၼ်ႈဝႆႉဢဝ်ပဵၼ် ဢၼ်ပဵၼ်ၽၵ်းပဵၼ်ႁူင်းမၼ်းဝႃႈ ဢဝ်ၶဝ်ႈလိူင်ၼၼ်ႉၵေႃႈဝႃႈ သူ ဢၼ်ၶဝ်ႈႁႅင်ႈၼၼ်ႉၵေႃႈဝႃႈ ဢေႃႈ လႆႈမႃးၵေႃႈမႃးလႆႈ ၼႂ်းသၢႆမႃးပုၼ်ႉၼွႆႉ ၶႃႈ ယုမ်ႇၵူၼ်းယုမ်ႇၵႆႇ ပေႃးၵႂႃႇၽႅဝ်လႄႈ ၶဝ်ၵေႃႈ သႂ်ႇလီငၢမ်းငၢမ်း သႂ်ႇႁၢင်ႈသႂ်ႇၽႃငၢမ်းငၢမ်း ႁႄႉဝႆႉၼေႃႈ ၵႂၢႆးလူင်ႁႄႉတၢမ်း ၵႂၢႆးလူင်ဢၢႆႈၼၼ်ႉၼႃႇ ၵႂၢႆးလူင်ဢလွင်းၼၼ်ႉ ၵႂၢႆးၽိူၵ်ႇလူင် ၸွၵ်းၶဝ်ႈႁမ်ႉတၢမ်းႁွင်ႇ ဢဝ်ၵႂၢႆးမႆႈ ၵႂၢႆး 200 တူဝ် ႁမ်ႉမၼ်းၵေႃႈ ၵႂၢႆး 200 တူဝ်လႄႈ ၵႂၢႆးတူဝ်ၼၼ်ႉၼႆႉ ပေႃးယဝ်ႉ 10 လွၵ်းၵေႃႈ ယဝ်ႉ 10 လွၵ်း မိူဝ်ႈလဵဝ်ၵၼ်ၼႃႇ၊ ပေႃးယဝ်ႉ 20 လွၵ်းၵေႃႈ 20 လွၵ်း မိူဝ်ႈလဵဝ်ၵၼ်ၼႃႇ။ ၵႂၢႆးတူဝ်ၼၼ်ႉ ပေႃးၵႂၢႆး 200 တူဝ် ယဝ်ႉ 20 လွၵ်းၵေႃႈ ၵႂၢႆးတူဝ်လဵဝ် ယဝ်ႉ 20 လွၵ်းဢႃႈ။ ၼၼ်ႉၼႃႇ ၵႂၢႆးတူဝ်မိူၼ်ၽြႃးမျၢတ်ႈဢႃႈ။ ပႆၼႃႇ ၵႂၢႆး 200 တူဝ်ၵေႃႈ ဢမ်ႇလူဝ်ႇဝႃႈယင် ဢဝ်မႃး ၵဝ်ဢီးမိူဝ်း မိူဝ်းဢီးၵဝ် ၵဝ်တမ်မိူဝ်း မိူဝ်းတမ်ၵဝ် လူဝ်ႇဝႃႈ ၵဝ်လူမိူဝ်းလူ ၵဝ်လူမိူဝ်းလူ ၵဝ်လူမိူဝ်းလူၼႃႇ ဢမ်ႇလႆႈဝႃႈၼွၵ်ႈ ဢမ်ႇလႆႈဝႃႈၼႂ်း ဢမ်ႇလႆႈဝႃႈသၢႆႉ ဢမ်ႇလႆႈဝႃႈၶႂႃ။ ၵႂၢႆးၵေႃႈ တိုၼ်းမေႃမႃး ၵႂၢႆး 200 တူဝ်ၵေႃႈ သမ်ႉလႅၼ်ႈၶေႉၵၼ်ယဝ်ႉၵေႃႈမႆႈ။ ၵႂၢႆးၶဝ်ၶေႉတူဝ်လဵဝ်ၼၼ်ႉလႄႈ ၶဝ်ၶေႉလႄႈ ၶဝ်ၵၼ်လူဝ်ႇၶေႉ ၶႃၵေႃႈ ၶဝ်မေႃၵႂၢႆးၶဝ် သၢႆႉမေႃၵႂၢႆးၶဝ်။ ၵႂၢႆးၵေႃႈမေႃၼႃႇ တိၼ်ၵေႃႈမေႃယၢႆး တိၼ်ၵႂၢႆးၵေႃႈမေႃတဝ် တဝ်ယၢၵ်ႈယၢၵ်ႈ ၵေႃႈမႆႈသေႇသေႇ တမ်တဝ် ၶဝ်ၸွၵ်းၶဝ်ၸိင်ႇၵေႃႈ မေႃ ဝႆႉၵေႃႈ ၵူၼ်းၼႆႉ သွမ်ႈလႄႈဝႃႈ လူင်းသွမ်ႈလႄႈ ႁဝ်းဝႃႈလႄႈၵေႃႈ ၼၢင်းဢွၵ်ႇၶမ်းၼၼ်ႉ ဝႆႉၼၢင်းဢွၵ်ႇၼၼ်ႉ လူင်းသွမ်ႈမၼ်းတၢင်းၶဝ် ၼဵပ်းသွင်သၢမ်တူဝ်ၼႆႉၵေႃႈ ပိူၼ်ႈလႅမ်ၸွမ်းၵူၼ်းသၢႆသၢႆၵေႃႈမီး ဢႃးလူဝ်း။ ပႆႇဝႃႈၵူၼ်းဝႃႈ ၵမ်းၼႆႉ ၸဝ်ႈၽီလူင်းမႃးသွမ်ႈၸွႆႈၵမ်းၼႆႉ ၽီလူင်းမႃးသွမ်ႈၸွႆႈၵူၼ်း မၼ်းသၢင်ႈသၢင်ႈ ၵေႃႈမၼ်းတႅဝ်းတႅဝ်း ဢဝ်ၶီႈမူၵ်းၶွင်ႇၶွင်ႇ လႅင်လႅင် ၵမ်ၵမ် ၶဵဝ်ၶဵဝ် သဵင်ႈဢဝ်ၼေႃႈ။ ပီႈၶူၺ်လူင်ၶဝ် ၵမ်းမႃးဝၼ်းတင်းဝၼ်းၼႆႉဝႃႈ ၵမ်းမႃးဝၼ်းတင်းဝၼ်းၼႃႇဝႃႈ ပေႃးဝၼ်း 10 ပိူၼ်ႈမႃးၵေႃႉဝႃႈ ဢဝ်ဝၼ်း 20 မႃးသွင်ၵေႃႉဝႃႈ ဢႃးလူဝ်း ၶဝ်ႁေဝၼ်းလဵဝ်ၼေႃႈ။ ၸူၵ်ႈပိူၼ်ႈပႆႇႁေယဝ်ႉတႄႉ ၶဝ်ပႆႇၸၢင်ႈႁေ ၵၢႆႇၽႂ်ၵၢႆႇမၼ်း ၸုၵ်းႁေတူၺ်း ၵၢႆႇၽႂ်ၵၢႆႇမၼ်း ၸုၵ်းႁေတူၺ်း ၵၢႆႇႁူဝ်ဝႆႉလႄႈ မႃးလႃႇၶႅဝ်ႈၸိူဝ်းယဝ်ႉၼႆႉမႂ်း ၵၢႆႇမၼ်းၽိူၵ်ႇၶွင်ၼၼ်ႉၵေႃႈလႆႈပိူၼ်ႈႁႃႉ ႁဵတ်းၼႆ ၶဝ်တႄႉ ဢမ်ႇပွင်ႇႁဵတ်းဢႃႈ ၵၢႆႇၶဝ်ၵေႃႈ တၢင်းမႅၼ်ႈၼႃႇ တၢင်းၶၢၼ်ႉၼႆႉလႄႈ ၵဵဝ်ႇၼိုင်ႈၼႃႈ ၵဵဝ်ႇဢိုင်ႇၼႃႈ ၵၢႆႇၶဝ် ႁူဝ်ႁေ ႁေ ႁူဝ်လူင်ႁေၵိူဝ်ႉ ငိူဝ်ႈ ယူႇ ဝၢတ်ႇ ဝၢတ်ႇ ၵၢႆႇၶဝ် ပေႃးၶဝ်မူၼ်ႈမူၼ်ႈ ပေႃးၶဝ်မူၼ်ႈၸုမ်းၵၢႆႇၼႃႈတၢင်းတႂ်ႈ ယူႇႁွင်ႉ ဝၢတ်ႇ ဝၢတ်ႇ ၼႆၶဝ် ၵၢႆႇၶဝ်ၵေႃႈ ၶိုဝ်းဝႃႈ ပိူၼ်ႈၵႄႇဢိတ်းၵၢႆႇၶဝ် ၵၢင်မၼ်းပႆႇၸဵင်ႇလီ ယဝ်ႉမူတ်း တၢင်းႁဵတ်းတၢင်းသွမ်ႈ ပေႃးပူတ်းၵၢႆႇၵေႃႈ ၸဝ်ႈ ၵူၼ်းသွမ်ႈၵေႃႈ ပူတ်းမိုဝ်းယဝ်ႉဢႃႈ ယဝ်ႉသဵင်ႈမူတ်း ဢၢႆႈလူဝ်ႇ ပိူၼ်ႈၽွမ်ႉမၼ်း ဢၢမ်းထူၼ်ႈၼေႃႈ ၵေႃႈမႃးႁဵတ်း ၶဝ်ဝႃႈၼၼ်ႉ ႁဵတ်းၵၢၼ်ၵႅၼ်ႇၼႃႇ တႃႇတေၸၢင်ႈၶဝ်လႄႈ ပိူၼ်ႈဝႃႈဝႃႈႁဵတ်း ဢီႈတႄႉ ၸႂ်ယဵင်ႈၽီၸွႆႈၼင်ႇၼေႃႈ ၸႂ်ႈၶႃႈ ၵႄႇလႄႈ မႃးပွၵ်ႈၶိုၼ်းမႃးဢဝ် လွမ်ႁူဝ် ၼႃႈပီႈၶူၺ်ၶဝ် သွမ်ႈၵေႃႈသွမ်ႈယဝ်ႉ ဢဝ်ပႆတႄႉ လွမ်ႁူဝ် သွင်ထပ်ႉ သၢမ်ထပ်ႉ လွမ်ၶႅမ်ၼင်ႇၶႅမ် ႁူဝ်သၼ်ၶႃ ႁူဝ်ၼႃႈၶႅင် ႁူဝ်မႆႈႁႅင် ႁူဝ်မႆႈႁႅင် ၼႃႈပီႈၶူၺ်ၶဝ် ၵၢႆႇသမ်ႉၶိုၼ်ႈပၢင်ၵုမ်ၵၼ်ဝႃႈ ၵၢႆႇ ပူဝ်ႇ ၶဝ်ဝႃႈၶိုၼ်ႈပၢင်ၵုမ်ၵၼ်ဝႆႉ ၵၢႆႇၶိုၼ်ႈပၢင်ၵုမ်ၵၼ်ၼႃႇ ပီၼႆႉ ၼႆဝႃႈ ၼႃႈလႆႈႁူဝ်ၵေႃႈမီး ဢၼ်မီးႁူဝ်ၵေႃႈမီး ၼႆဝႃႈ ၵေႃႈဝႃႈ ၵၢႆႇႁဝ်းတင်းသဵင်ႈ ဝူဝ်းႁဝ်းတင်းသဵင်ႈ တေလႆႈၽွမ်ႉသဵင်ပဵင်းပၢၵ်ႇၵၼ် ဝူဝ်းၼႆႉ တေလႆႈၶဝ်ႈတၢင်းလင်ၵႂၢႆး ၵႂၢႆးတေၶဝ်ႈဢွၼ်တၢင်း ၵႂၢႆးၵေႃႈ ပီၼႆႉၼႆႉ ဢၼ်ၼႃႈမီးႁူဝ်ၵေႃႈမီး ဢၼ်မီးႁူဝ်ၵေႃႈမီး ၼႃႈဢၼ်မီးႁူဝ်ၼၼ်ႉ ၽႂ်ၵႂႃႇၶဝ်ႈ ၶဝ်လူဝ်ႇၶဝ်ႈဢၼ်မီးႁူဝ်မၼ်း ယဝ်ႉဝႃႈ ႁိုဝ်လႄႈ ႁဝ်းလူဝ်ႇၵႂႃႇၶဝ်ႈဢၼ်မီးႁူဝ် ၶဝ်ႈၵေႃႈ ႁဝ်းမီးဢၵျေး ႁဝ်းမီးသေလႄႈ ၶဝ်ၵႂႃႇဝၢင်းဢၼ်မီးႁူဝ် ပိူၼ်ႈဢွၵ်ႇဝႃႈ ဝူဝ်းၼႆႉၵႄႇဢေႈ ၵႂၢႆးၶဝ်ႈၵႄႇဢေႈ ဝူဝ်းၼႆႉၶႅၼ်ႇၵႄႇဢေႈ ၵႂၢႆးၶႅၼ်ႇၵႄႇဢေႈ ၵေႃႈမီးသီႇႁႃႈထပ်ႉ လင်ၶဝ်ႈလႆႈၶႅၼ်ႇၵႄႇ ၶႅၼ်ႇၼႃႇၵႄႇၼႃႇ ပိူၼ်ႈဢၢမ်းႁဝ်း ပေႃးၵႂႃႇၶဝ်ႈဢၼ်မီးႁူဝ်ၼႆႉ မီးလူးႁႃႉ ၶဝ်ႈၵွင်ႈလိၼ်လႆႈ ၵႂႃႇၶဝ်ႈဢၼ်မီးႁူဝ် သမ်ႉၽွမ်ႉၵၼ်မူတ်းယဝ်ႉမႆႈ ၼႃႈပီႈၶူၺ်ၶဝ် သီႇႁႃႈထပ်ႉ ၽၢမ်း ဢူဝ်ႈ မီးမိူဝ်ႈၸဝ်ႉဝႆႉမၼ်း ပေႃး လၢႆလွၵ်ႈၶူၺ်ၶဝ်ၵေႃႈ ၵႆပေႃး သမ်ႉဢၢမ်းတႄႉ ၵူၼ်းၼႆႉ ဢလူဝ်း ၵႂၢႆးယၢမ်းၸၢမ်းၸၢမ်းဢေႈ ဢလူဝ်း ၵႂၢႆးၶႅၼ်ႇၶႅၼ်ႇဢေႈ ၽူႈလႂ်ၶီႇ ႁူဝ်ၼႆႉတီႈၼႆႈ ဝူဝ်းၵႂၢႆးၶဝ်လႆႈ ဢၢႆႈၶဝ်ဝူဝ်းၵႂၢႆးလႆႈ ၵႄႇၵႄႇဢေႈ ၶႅၼ်ႇဝႃႈၶႅၼ်ႇဢေႈ သမ်ႉမွၵ်ႈမၼ်းယွင်ႈတိၵ်းတိၵ်း ၶဝ်တႄႉ ၼႃႈပီႈၶူၺ်ၶဝ် ၽိူဝ်ႇၸူဝ်းတေလီ ဢွၵ်ႇမႃးဢႅတ်ႉ ဢႅတ်ႉ ၸဝ်ႈ သီႇမႂ်ၵႃႈ ႁႃႈမႂ်လူၺ်ႈၼႃႇ ဢၢႆႈ မၢင်လိူင်ပိူၵ်ႇၵူၺ်းၼႃႇ ၼွႆႉၼွႆႉ ၼႄႈၼႄႈဝႃႈ ဢေႈ ၼႃႈပီႈၶူၺ်ၶဝ်ၵေႃႈလၢႆး ၼမ်ဝႃႈ 3 ဝၼ်းႁႅင်ႈ 4 ဝၼ်းယမ်း 5 ဝၼ်းႁႅင်ႈ လိၵ်ႈလိၵ်ႈ ၼႃႈၼွင်ႉၶူၺ်ၶဝ်ႁွင်ႉ သွမ်ႇလမ် လီဝႃႈလီ သဵင်ပၼ်ႇၵေႃႇမၼ်းၼႆႉ ဢမ်ႇလူဝ်ႇထွပ်ႇထွပ်ႇဝႃႈ ၶိုၼ်းသဵင် ဢၼ်ဢၼ်ဢီႈ ဢၼ်ဢၼ်ဢီႈ ဢၼ်ဢၼ်ဢီႈၼႃႇ ပၼ်ႇၵေႃႇ ၼႃႈပီႈၶူၺ်ၶဝ် ယိၼ်းယိၼ်းၸိပ်း ပၼ်ႇၵေႃႇ ပၼ်ႇ လႆႈမၼ်းပၼ်ႇလွႆးၼၼ်ႉ ယိၼ်းသဵင်ပၼ်ႇ ၶဝ်ၼႃႈပီႈၶူၺ်ၶဝ် ပၼ်ႇၵေႃႇမၼ်း ယိၼ်းသဵင်ဢီႈ ပၼ်ႇလွႆးၼႆႉ ၼႃႈၼွင်ႉၶူၺ်ၶဝ် ဢဝ်ပၼ်ႇၵေႃႇသေ ဢၼ်ၼၼ်ႉဢိတ်း ဢၼ်ၼၼ်ႉဢိတ်းလႄႈ ပၼ်ႇ ပၼ်ႇ ဝၢင်းလိူၼ် 11 တႄႉ ထိုင်သွင်လိူၼ် 12 တႅၼ်းမႃး ၶဝ်ႈၼႃႈၼႂ်းႁွင်ႈၼေႃႈ မႄႈသေႃးမႃးၼႃႇ ၼႃႈပီႈၶူၺ်ၶဝ်ၼႆႉ မီးမႄႈသေႃးၵူၺ်းလူး ၼႃႈၼွင်ႉၶူၺ်ပၢႆႈၶဝ်ၼႆႉ ပေႃႈၵေႃႈသေႃး မႄႈၵေႃႈသေႃး သေႃးလုၵ်ႈၶဝ်ဢွၵ်ႇၼႃႇမႆႈ ပေႃႈသေႃးတၢင်းၼိူဝ် မႄႈသေႃးတၢင်းတႂ်ႈ ဢွၵ်ႇဢိူၺ်း ဢွၵ်ႇၽွမ်ႉၽွမ်ႉၵၼ်ဢိူၺ်း ပႃးထွင်ႇ မိူဝ်ႈလႅင်းမႃးၸူမ်မူတ်း ပႅတ်ႇလိၼ်မူႇသဵင်ႈဢဝ်ၼႃႇ ၼႃႈပီႈၶူၺ်ၵေႃႈ မီးမႄႈသေႃးၵေႃႈလႆႈ ဢွၵ်ႇဢေႈ ဢွၵ်ႇဢေႈ ၼႆၵေႃႈၼႃႇ ပေႃးဢမ်ႇသေႃးၵေႃႈလႆႈ ယႃႇပေ ပေႃးမႃးၼႂ်းလိူၼ်ဢွၵ်ႇၶိင်း ၵူၼ်းမႃးၶၢဝ်းဝၼ်းလိူၼ်ဢွၵ်ႇမႆႈၼေႃႈ။ ဢႃးလူဝ်း ဢူဝ်း ၵမ်းၼႆႉ ပေႃးလိူၼ်ၸဵင်မူၺ်ႁၢမ်ႈ ၼမ်လိူၼ်ၵမ်ဢၢပ်ႇထိုင် ႁိူဝ်ႉ ပေႃးလိူၼ်ၸဵင်မူၺ် ၼမ်လိူၼ်ၵမ်မူၺ်မႃး ဝႃႈၼႆ ၶဝ်ႈၼႃးၼႆႉ လိူင်ၵူႈတီႈယဝ်ႉလူး။ ၼူၵ်ႉသမ်ႉဢုပ်ႇၵၼ်ဝႃႈ ႁဝ်းႁဵတ်းၵႃႈတူၵ်း ၼၢၼ်းၶဝ်လီ ႁဝ်းပႆႇမႆႈ ၼႃႈၶဝ်ႁူင်းသွၼ်ႉၼႆႉၼၼ်ႉ ယႂ်ႇၵႃႈၵိၼ် ၵူတွင်ႉတႅၵ်ႇ ဝႃႈၼူၵ်ႉၵေႃႈ ႁဝ်းလူဝ်ႇၵိၼ်ဢၼ်ၼိုင်ႈတူၼ်ႈမီးၼိုင်ႈႁူင်းၼႆႉ ယၢမ်ႈၵိၼ်ၵူႈပီ ၶဝ်ဝႃႈ ၼၼ်ႉၼၼ်ႉလီပူၼ်ႉၼႃႇၽႅဝ် ၵူသႂ်ႇႁဝ်းၵီႈ ၵူတွင်ႉတႅၵ်ႇ ႁႂ်ႈယႃႇၵႃႈၵိၼ် ၼူၵ်ႉတူဝ်ၵေႃႈ ႁတ်းၵႃႈၵၢႆ ၼႃႈပီႈၶူၺ်ၶဝ်ၵေႃႈ ပေႃးမိူင်းလႅင်းမႃး ၼူၵ်ႉတူဝ်မႃးႁွင်ႉ ၵဝ်တူၵ်းႁိုဝ် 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 မႃးဝႃႈ ၵဝ်တူၵ်းႁိုဝ် ၵဝ်တူၵ်းႁိုဝ် လႄႈၼႆ ၼႃႈပီႈၶူၺ်ၶဝ် ၼူၵ်ႉတူဝ်ၵိုဝ်းမႃးႁွင်ႉဢႃႈ ယွၼ်းၸိမ်းၶဝ်ႈသူ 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 ပိုတ်ႇတူၵ်း ထႅပ်ႈပိုတ်ႇၵႂႃႇ တုမ်ႇတုမ်ႇတုမ်ႇ မေႃႈမႃး ဢိတ်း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  ၼူၵ်ႉပီႈတႆးမႃး လႆမႃး ၼႃႈၼွင်ႉၶူၺ်ၶဝ် ၵႆၸႂ်တိုၼ်ႇၵႂႃႇတူၺ်း ယဝ်ႉလႃႈ ႁူင်းမၼ်း တင်ႈဢဝ်ငဝ်းၶိုၼ်ႈတေႃႇပၢႆ ႁူင်းမၼ်းသွတ်ႇၶိုၼ်ႈ ႁူင်းလႃႈလႃႈ ဢႃးလူဝ်း ၼႃႈၶဝ်ႁူင်းသွတ်ႇ ၼူၵ်ႉၵေႃႈ ဢမ်ႇတွၼ်ႈလႆႈၵိၼ် ႁတ်းၵိၼ် ႁူဝ်သႆႈတႅၵ်ႇဝႃႈ ႁူဝ်ပုမ်ၵီႈဝႃႈ ႁူဝ်သႆႈၵီႈဝႃႈ ႁူဝ်ပုမ်တႅၵ်ႇဝႃႈ ႁဵတ်းၼႆ ၼူၵ်ႉၵေႃႈ ၽၼ်းၵႃႈၵႆ ယဝ်ႉ ၵမ်းၼႆႉ ထိုင်ၶၢဝ်းတေလီပၢတ်ႇမႃးဢေႃႈ ၶဝ်ၵေႃႈ ၶီႈၸႂ်ပၢတ်ႇၶဝ်ႈၼႃးလူင်ဝႆႉ ၶီႈၸႂ်ပၢတ်ႇၶဝ်ႈၼႃးလူင်ဝႆႉ မႃး မေးမႃးထိုင်ၽူဝ်ၼေႃႈ သူဝႃႈသူ ၼႆဝႃႈ ယင်းဢႃႈ ၵူၼ်းဝၢၼ်ႈႁဝ်း ၶီႈၸႂ်ပၢတ်ႇၶဝ်ႈၼႃးလူင်ႁဝ်းဝႃႈသူ ၶႃႈလူး မၼ်းၼမ်ၼႃႇဝႃႈသူ ၶဝ်ႈႁူင်းၶႅမ်ႉၼႃႇ လိူၵ်ႈပၢတ်ႇယၢပ်ႇၼႃႇဝႃႈသူ ၶီႈလႆႈၶဝ်ႈၵူဝ်ပၢတ်ႇယင်းႁူင်းၶဝ်ႈဢႃႈ ဢေႃႈ ယႃႇမႆႈၸႂ်ၼႃႇ ၵမ်းမိူဝ်းယွၼ်းၶဵဝ်ႈႁူဝ်မႃးဝႆႉလႄႈ မေးပတ်ႉဢဝ်မိူဝ်းမႃး ၶဝ်ႈၼႃးၶိုၼ်ႈပဵၼ်ႁိုဝ်ၵေႃႈ လုၵ်ႈယိင်း တင်ႈဢဝ်ငဝ်းၶိုၼ်ႈပဵၼ်ႁူင်းလၢႆဢေႃႈ ပေႃႈ ၵၢမ်ႇမိူဝ်ႈမႃး ၸဝ်ႈဝႃႈ ၽၢၼ်ႁူႉပေႃႈ ပေႃးၽၢၼ်လႆႈႁဵတ်းၸၢင်ႈလီ မူႇ ၶၢမ်ႇတုၵ်ႉၶလူး လုမ်းလႃးၶႅမ်ႉလူး ပၢၼ်တၢင်းတဵင်တႄႉ မီးယူႇၼမ်ႉၼိုင်ႈၼွင်လႆလူး ၸၢင်ႈလီမႃး ၵူၼ်းမီးႁဵတ်းၶီႈၶၢၼ်ႉလႄႈ ၶၢၼ်ႉပၢၼ်ႉၶၢၼ်ႉတဵင်လႄႈ ယင်းၵေႃႈၸၢင်ႈပိူၼ်ႈ မိူၼ်ၸႂ်ၶေႃးလူး ပေႃးလီ မႂ်းဝႃႈ ၼႆႉႁွင်ႈၵႄႇဝႆႉ မႃးယဝ်ႉလႃႇ ဢေႃႈ ၶႃႈလုၵ်ႈယိင်းမႃးယွၼ်းၶဵဝ်ဢႃႈ ပေႃးတေပၢတ်ႇၶဝ်ႈ လႆႈ လႆႈ ဢဝ်ၶဵဝ်သိမ်းၶႄႇၵွၼ်ႇ ဢဝ်လၢႆမၢၵ်ႈ ဢဝ်မိူဝ်းတူၺ်းမၢၵ်ႈၵွၼ်ႇၶႃႈ လၢႆမၢၵ်ႈၵေႃႈ ဢမ်ႇပႃးၶႃႈလူး ယိပ်းမႃးတႅင်ႇတႅင်ႇတႅင်ႇ ၼၼ်ႉၼႃႇ ပေႃးပၼ်မႃးသူ ဢေႃႈ ၸႂ်ႈဢေႃႈ ၶဵဝ်ဢၼ်ယႂ်ႇတႃႇၼၼ်ႉၵေႃႈယဝ်ႉ တႃႇၼႆႉၵေႃႈ ၶႂ်ႈဢဝ်ပီႈ ယွၼ်းလဵၵ်းမႃးလႃႈပီႈ ဢဝ်မႃးယွၼ်းလဵၵ်းမႃး လႆႈၶိၼ်ဢဝ်ၵႂၢႆး ၶိုၼ်းဢဝ်မိူဝ်းဝႆႉလႄႈၼၼ်ႉ ႁွမ်ဢဝ်ႁႃႉ ဢေႃႈ တေဢဝ်လဵၵ်းမိူဝ်းၶဵၼ်ဢဝ်ၶႃႈဝႃႈ။ ႁိူဝ်ႉ သမ်ႉၶႂ်ႈပၢႆမေႃၶဵၼ်လဵၵ်းႁဵၼ်းလူး။ ႁႃႉ ၵျႃႉမႃး။ ယႃႇၽိတ်းၼႃႇ ၵူင်ၶဵၼ်ၵူၼ်းလႆႈ။ ဢဝ်မိူဝ်း ဢဝ်မိူဝ်း ၵႃႈပေႉမႃး လဵၵ်းတလၢင်ႇလိူဝ်ဢဝ်လႃႈ။ လုၵ်ႈယိင်းၵေႃႈ ၵႂႃႇလိူၵ်ႈဢဝ်လဵၵ်းလႅမ် ယၢဝ်းတႄႉၵေႃႈ မႅင်ႇမၼ်းသမ်ႉမိူဝ်းတဵၼ်းတဵၼ်း မွၵ်ႈမီး 15 ဝၢင်းယူႇ။ ပဵၼ်ပေႃးယၢၵ်ႈၼေႃႈ။ တေတၢၼ်ႇၼႆႉ ပုၵ်းၼႆႉၵႂႃႇ။ ဝတ်ႉဢဝ်မိူဝ်းႁေ ဝႆႉၼႆႉ ပီႈဝႆႉၼႆႉ ဢူႈ ၼၵ်းၼႆႉ ယၢၵ်ႈပတ်ႉဢဝ်ၵႂႃႇႁႃၶဵဝ်မႃး။ မႃးလႄႈ ပီႈၸၢႆး မႃးၶႃႈ လေႃႇၶဵဝ်ဢိူဝ်ႈၶႃႈလူး။ ဢူႈ မေႃႁဵဝ်ႇႁႃႉ ႁႂ်ႈမေႃ မၼ်းပတ်ႉမႃးလေႃႇၵႂၢႆး မၼ်းမႃးတတ်းၼႃႈလီၼႆႉ ငၢမ်း ႁဵတ်းႁွင်ႈ ႁဵတ်းၼေႃႈ မႃးႁဵတ်းႁွင်ႈယဝ်ႉ ၵမ်းမႃးဢွၵ်ႇ ၼမ်ႉလဵၵ်း ၸိူဝ်ႉမဵဝ်းမဵဝ်း လေႃႇမႃး ၼမ်ႉလႅၼ်ႈ ၸွမ်းႁွင်ႈလီၼႆႉမႃး 50 ဝႃး 50 ဝႃးလီလီ လႄႈၵေႃႈမႃး မႃး တီႈပၢတ်ႇၶဝ် မိူဝ်ႈၽုၵ်ႈ ၵႂႃႇၽၼ်းၵၼ်မႃးမႃး မႃးတေႃႉ တေႃႉ တေႃႉ တေႃႉၵၼ် ယွၵ်ႇဝႆႉ ၵၼ်ၵူႈယဝ်ႉ ပဵၼ်ၸဝ်ႈပဵၼ်ၶေႃး ဢဝ်လႄႈ မၢၵ်ႇလႄႈ ဢဝ်ဝႆႉတၢင်းပၵ်းပုၼ်ႉၼႃႇ တူဝ်ယူႇတၢင်းၼႆႉ ၵေႃႈၶုၼ်ႁူၵ်းၼႃႇ ၵေႃႈလႄႈဝႃႈ ၵေႃႈမူတ်း သၢမ်ၵမ်း ႁူဝ်တေႃႇလႆယဝ်ႉ သဵင်ႈယဝ်ႉဢႃႈ။ ၼိုင်ႈၵမ်း 50 ဝႃးလႄႈ သွင်ၵမ်း 100 ၵေႃႈႁိုဝ် သၢမ်ၵမ်း 150 ၵေႃႈႁိုဝ် သဵင်ႈလႄႈ ယဝ်ႉလူး။ ၶုၼ်ႁူၵ်းၵမ်းလဵဝ် သၢမ်ၵမ်းဢွင်ႇ ပေႃးၶုၵ်းမႃး ၶိုၼ်းသေ သေ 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 သေၵႂႃႇ ပေႃးၵႂႃႇတၢတ်ႇတူၺ်း တူၺ်း ပေႃးၵူၼ်ႈၼႃႈ ၶိုၼ်းၶီႈၶုၵ်းလႄႈ သၢမ်ၵမ်းဢွင်ႇယဝ်ႉဢႃႈ။ ၶဵဝ်ႈလူင် ၶဵဝ်ႈလူင် 50 ဝႃး။ လႄႈ မေႃၵၢင်ႇၶဝ်ၵေႃႈ ႁဵတ်းဝႃႈ လူၵ်ႈၶဵဝ်ႈလူင် 50 ဝႃး ယူႇတၢင်းပၢဝ်ႇၼႃႈ ပႅတ်ႈၶုၵ်းၶုၵ်းလူင်းမႃး သွင်ပွင်ယဝ်ႉ ၵမ်းလဵဝ်ၼွင်ႉ။ ယဝ်ႉတႄႉ။ ယဝ်ႉ ၵမ်းၼႆႉ ပွၵ်ႈၶိုၼ်းမႃး။ ယဝ်ႉၶႃႈ ပီႈယဝ်ႉၼႃႇ။ ဢူၺ်းၼေႃႈ ၶီႈၸႂ်ပုမ်ႇၼႆဝႃႈ ယႃႇၶီႈ။ ပေႃးဝႃႈလူဝ်ႇပုမ်ႇၶဝ်ၼႆၵေႃႈ မႃးၵူၼ်းဝၢၼ်ႈၶဝ်ၵႂႃႇတင်း 200 လင်ႁိူၼ်းၼေႃႈ။ ၵႂႃႇပုမ်ႇတႄႉ ပေႃးပုမ်ႇယဝ်ႉ ပေႃးလႆႈၵႃႈႁိုဝ်ၵေႃႈ လႆႈပုမ်ႇ ၸရၢင်းပုမ်ႇသမ်ႉမႃးၵေႃႈ လႆႈယူႇ 8888 ပုမ်ႇ။ ၼိုင်ႈပုမ်ႇသမ်ႉမီးယူႇ 80 ဝႃးပၼ်ႇႁွပ်ႈ။ တၢင်းသုင်မၼ်းၼေႃႈ သမ်ႉမီးယူႇ 18 ဝႃး တၢင်းၼိူဝ်တၢင်းတႂ်ႈ လႆႈၵႃႈၼၼ်ႉၼႃႇ။ ဢႃးလူဝ်း ၵူၼ်းဝၢၼ်ႈၶဝ်သမ်ႉဝႃႈ ဢူဝ်း ၶီၸႂ်ပေႃႉ ပေႃးတေႃႇမႃးတေႁဵတ်းႁိုဝ် သမ်ႉဝႃႈ မၼ်းၸင်ႇဝႃႈ ၶီၸႂ် ၶဝ်လႆႈသမ်ႉမႃးႁဵတ်း ၵႃႈတႆႇသႂ်ႇ ၶဝ်သမ်ႉမႃးႁဵတ်းသိုင်ႇ ဢူဝ်း ယဝ်ႉ သမ်ႉမႃးႁဵတ်းယေးလူၺ်ႈ ယဝ်ႉ ယေးၼႆႉ သမ်ႉႁဵတ်းတၢၼ်ႇၵၼ်ၼႃႇ သုင်မၼ်း ယေးဢၼ်ယႂ်ႇပိူၼ်ႈၼႆႉ ပူၼ်ႉဢူႈ ၽႃႇမိုဝ်း တႅမ်ႈမၼ်းမွၵ်ႈ ၽႃႇမိုဝ်း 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 ၽႃႇမိုဝ်းလူၺ်ႈ တေႃႇပေႃးၽႅဝ်ႁူဝ်ၶဝ်ႇၼႆႉ ဢဝ်ၼႆႉ ယေးမၼ်းၼႆႉ သမ်ႉၵႂႃႇၽၼ်း ဢဝ်မႆႉၼႂ်းထိူၼ်ႇမႃး ပၵ်းလၵ်း ပၵ်းလၵ်း ပေႃးပၵ်းလၵ်း သပ်းၽၵ်းသိူဝ် သပ်းၽၵ်းသိူဝ်ၼႆႉ ႁဵတ်းလင် ၵႆႇဢဝ်သိုဝ်ႈပၢၵ်ႇယေးၶဝ်ႈလူင်ၼႆႉ မိူဝ်းၽႅဝ်ၼႂ်းၼႃးပုၼ်ႉ မိူဝ်းၽႅဝ်ၼႂ်းၼႃးပုၼ်ႉ ပေႃးၼၼ်ယဝ်ႉ ၵမ်းၼႆႉ မႃးႁွတ်ႈၵၼ် ပေႃးလႄႈ ၵူၼ်းၸၢႆး 200 မႄႈယိင်းလႄႈ ငွႆးငၢၼ်းၼေႃႈ လၢႆၵေႃႉလၢႆၵူၼ်းၵႃႈ ယွမ်းႁဵင်ၵႂႃႇ ပေႃႉ တေႃႇ ပႃးၽီပႃးၵူၼ်းၼေႃႈ ယႃႇဝႃႈၵူၼ်းဝႆႉလူး။ ၽီၵေႃႈမႃးၸွႆႈ ၵူၼ်းပႂ်ႉႁပ်ႉလႄႈ ဢဝ်ၶိုၼ်ႈလႆႈပဵၼ်ၽီ မၼ်းပေႃးလႄႈ ပေႃးတၵ်းၵေႃႈသင်ႇပဵၼ်ၵူၼ်း ဢၼ်တေႃႇဢဝ်ၶိုၼ်ႈလႆႈပဵၼ်ၽီ မၼ်းဝႆႉလူး။ ပေႃးထွၵ်ႇဝႆႉၵေႃႈ မၼ်းထွၵ်ႇၼိူဝ်လင်ဝႆႉလူး လႅၼ်ႈမႃးတၢင်းၽၢၵ်ႇၵၼ်လႆႈ ဢဝ်မႃး မႃးတူၵ်း တူၵ်း တူၵ်း ယေးလူင် ယေးလူင် လူၼ်ႉမႃးတူၵ်း ယေးၵၢင် ယေးၼၼ်ႉ တဵမ်တဵမ်လႄႈ ပေႃးတေယေးလူၼ်ႉ လူၼ်ႉၵေႃႈ လူၼ်ႉမႃး လူၼ်ႉၵေႃႈ လူၼ်ႉမႃး လူၼ်ႉၵေႃႈ လူၼ်ႉမႃး လူၼ်ႉလႄႈ မဝ် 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 မဝ်လႄႈ ယေးပွၵ်ႈမၼ်းမီးၵႃႈႁိုဝ် 888 ယေး။ 888 ယေး။ ပုမ်ႇမၼ်းၼႃႇ မီး 8888 ပုမ်ႇ။ ပေႃးဝႃႈယဝ်ႉယဝ်ႉ တုမ်ႉတႃမႅဝ်းၵူႈလုၵ်ႈ ၵူႈလုၵ်ႈ ၵူႈလုၵ်ႈ မႄႈၵိၼ်ၵေႃႈ ဢမ်ႇႁႄႉတူၵ်းၼိူဝ်ၶဵင်ႇ။ ဢၼ်ပဵၼ်ႁူဝ်ၶဝ်ႇၵေႃႈ တုမ်ႇၸူးၵူႈ၊ ဢၼ်ပဵၼ်ၸိူင်ႉၼႆၵေႃႈ တုမ်ႇၸူး၊ မၼ်းၶျုၵ်ႈၵၼ်ၶိုၼ်ႈ ၽႃႇမိုဝ်း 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 ၶိုၼ်ႈလႆႈ တုမ်ႇမူတ်း။ ပေႃးတုမ်ႇမူတ်း ပူတ်းၶဵင်ႇ ပူတ်းသင်မူတ်းယဝ်ႉ။ မၼ်းၸင်ႇႁွင်ႉၶဝ်မႃး ၼႆယဝ်ႉ ၼႆယဝ်ႉ။ ၽႂ်မီးငိုၼ်းပဵၼ်ၸဝ်ႈ ၽႂ်မီးၶဝ်ႈပဵၼ်ၶုၼ် မၼ်းဝႃႈၼႆယဝ်ႉ။ ၶဝ်ၸိူဝ်းၼႆႉ မိူဝ်ႈၼႆႉ ၵဝ်မီးၶဝ်ႈယဝ်ႉ၊ သူဝႃႈႁွင်ႉၵဝ်ဝႃႈၶုၼ်ၵေႃႈ ထုၵ်ႇယဝ်ႉ။ ၵူၺ်းၵႃႈ ၶဝ်ႈသူ ဢၼ်သူၶၢႆၶဵဝ် ဢၼ်သူထုၵ်ႇၼီႈပိူၼ်ႈ ဢၼ်သူၶႂ်ႈၶၢႆ ၶၢႆသဵင်ႈသဵင်ႈ တႅၼ်းသဵင်ႈသဵင်ႈ သူၵိၼ်ၼႂ်းယေးၵေႃႈၼႆၵွႆး။ ၵဝ်တေႃႇပုင်ႇၵျေးၸူးသူ သူလဵင်ႉႁႃၶိူဝ်းၽူဝ်မေးယဝ်ႉ ၵဝ်ၶိုၼ်းလဵင်ႉသူ။ ႁဵတ်းၼႆယဝ်ႉၼေႃႈၼႆႉ။ ၵူၼ်း 200 လင်ႁိူၼ်း ၵိၼ်ၼၼ်ႉၵေႃႈမႃးသဵင်ႈ သဵင်ႈသဵင်ႈ။ ၵူၼ်း 200 ၵေႃႉၼႆႉ လင်ၵဝ်လႃႈ ပုမ်ႇၶဝ်မီး 888 ပႅတ်ႇယေးၼႆႉ ယေးမၼ်းၼႆႉ မီး 888 ယေးၼႃႇ။ လင်ႁိူၼ်း 200 ၵေႃႉ ႁိူၼ်းသွင်ယေး ဢမ်ႇၵႃးၶိုၼ်းလႃႈ။ ယေးယႂ်ႇၼေႃႈလူး။ ယေးၸၼ်ႉၼႃႇ ၼင်ႈၼိုင်ႈပၢၵ်ႇယေး ၼႆႉတူၺ်းပၢၵ်ႇယေး လႄႈ ပူၼ်ႉလွၼ်ႉ ၵူၼ်းလူင်တၢင်ႇလွၼ်ႉၵေႃႈ ၼႆလူးမေႃႈ။ ယေးယဝ်ႉ ယေးၶဝ်ႈလူင်လႄႈ ၶဝ်ဝႃႈတၢႆလင်သင်ၼႆၼႃႇ။ ၵမ်းၼႆႉ ပီႈၶူၺ်ၶဝ် သမ်ႉတေၵႂႃႇၵႃႉ ၸမ်ပၼႃႇၵူဝ်ႇဝဵင်းလႃႈယဝ်ႉ။ ဢွၼ်ၵၼ်ႁႅၼ်းၶူဝ်းႁႅၼ်းလဵင်း တီႈယၢၼ်ၸီႇမိူင်းလူင် ပီႈတိူင်းၵႃႈ ၵႃႈမိူင်းပိူၼ်ႈလူးၵွၼ်ႇ။ ၼႆႉ လႆႈၵႂႃႇၵႃႈႁေ ပီႈၶူၺ်လူင်ၶဝ်ၼႆႉ ၵႂႃႇ တေၵႂႃႇ ၼႂ်းဝၼ်းၼွင်ႉယိင်းၶဝ်ဢႃႈ သူဢႃႈ ပီႈၶူၺ်လူင်ၶဝ် လႆႈၵႂႃႇၵႃႈဝႃႈ သူထၢမ်တႄႉလူး ၶမ်ႈလူင် ၵူၼ်းတွၵ်ႇလၵ်းငူးဢႃႈ ၶဝ်ၶႂ်ႈၵႂႃႇၶၢႆပၵ်းၵူႈသူမႃး။ ပီႈဢိူၺ်း တႃႇဢမ်ႇတွၼ်ႈလႆႈၵိၼ် တႃႇၵိၼ်ႁေၵွၼ်ႇၼႃႇ။ ၼၢင်းဢိူၺ်း ဢမ်ႇတွၼ်ႈလႆႈၵိၼ် လႆႈလူဝ်ႇၶၢႆ။ ပီႈ လွႆးလွႆး မၼ်းၵေႃႈႁဵတ်းဢဝ်ထႅင်ႈၼေႃႈ ၼၢင်းဢိူၺ်း။ ယၢမ်းမိူဝ်ႈႁဝ်းလုၵ်ႉၵႂႃႇၶၢႆဢဝ်လူး ၵႂႃႇထၢမ်ပီႈၶူၺ်ၶဝ်ၵေႃႈ မႃးဢမ်ႇလႅၵ်ႈၶၢမ်ႇဢႃႈ။ ပီႈၶူၺ် ဢီႈႁႃႉ ၼွင်ႉၶူၺ်ပၢႆ ၶႂ်ႈၵႂႃႇၶၢႆၽၵ်းၵူႈသူမ်ႈ ၸွမ်းသူလွင်ႈလႆႈပၼ်ၵႂႃႇၶႃႈႁိုဝ်။ ႁၢမ်ႈတႃႇဝၼ်းၶႃႈ မႄႈၽၵ်းၵူႈသူမ်ႈ ယၢႆႈဝႆႉယွၼ်းၼႃႇ။ ပိူၼ်ႈတႃႇၵႂႃႇၶၢႆၶူဝ်းငိုၼ်းၶူဝ်းၶမ်း ဢဝ်ၶၢႆၽၵ်းၵူႈသူမ်ႈၼေႃႈ။ ထၢမ်ပီႈၶူၺ်လူင်ၵေႃႈဝႃႈ ဢမ်ႇလႆႈၵႂႃႇ မၼ်းပၼ်မိူဝ်းၶႃႈၵေႃႈၶဝ်မႆႈ ပေႃႈ တုၵ်ႉတႃႇၽူဝ်ၶႃႈၼႆႉ ယွၼ်းၵႂႃႇၵႃႉၸွမ်းပီႈၶူၺ်ၶဝ် ၶႃႈဢမ်ႇပၼ်ၵႂႃႇၶႃႈ။ မၼ်းလႆႈၵႃႉဢၼ်ၼႆႉ တေၶၢႆၽၵ်းၵူႈသူမ်ႈၶႃႈဢေႃႈ။ ဢေႃႈ ဢၼ်ႁူၵ်းႁဵတ်းဝႆႉၼၼ်ႉႁႃႉ။ ၸႂ်ႈဢေႃႈ။ မၼ်းလႆႈၶမ်ၶႂ်ႈႁႃငိုၼ်းလူင်ၼႆႉ ႁွင်ႉၶဝ်မႃး ႁွင်ႉၶဝ်မႃး ၵူၺ်း ႁိုဝ် ဢၢႆႈၶူၺ်ၶဝ် ၼွင်ႉၶူၺ်ပၢႆသူ ႁႂ်ႈပၢႆသူမိူၼ်ၵႂႃႇ။ တၢင်းၶၢႆမိူၼ်ႁဝ်းဢႃႈ။ မိူဝ်ႈ ဢၼ်ၽၢၼ်ၶၢႆဢၼ်ၽၢၼ်ဢိူဝ်ႈ ဢၼ်မီးၶၢႆဢၼ်မီးဢိူဝ်ႈ။ သူပဵၼ်ၵူၼ်းမီးၶၢႆငိုၼ်းၶၢႆၶမ်းလႄႈ မၼ်းမီးဢဝ် မၼ်းၶၢႆၽၵ်းၵူႇတူဝ် တၢင်းၶၢႆၵူၼ်းၽၢၼ်ဢိူဝ်ႈ။ ပၼ်လႆႈ ပၼ်လႆႈ ၶၢႆၸွမ်းသူလႄႈ ပၼ်လႆႈ ၵူၼ်းမိုဝ်းၵူၼ်းၼင် လင်မိုဝ်းၵူၼ်းၼိူဝ်ႉ ႁႂ်ႈတိူဝ်ႉတႃႉလႄႈ ၵေႃႈလိူဝ်ပဵၼ်လုၵ်ႈၵိူတ်ႇၵေႃႈ ၵွႆးၵွႆး လုၵ်ႈယိင်းၼႆႉ။ ပေႃးဝႃႈၼၼ်ၵေႃႈ ၵေႃႈလႆႈပၼ်ၵႂႃႇဝႃႈ။ ပဵၼ်ဢဝ်ဝိၶူၺ်ဝႃႈ။ ၵႂႃႇၵူႈၸဝ်ႈပဵၼ်ဢဝ်ၼႆႉ လႆႈဝႆႉ။ ၵူၺ်းပေႃးမႃးပၼ်ၶၢႆဝႆႉ။ ပၼ်ၼႆႉၸဝ်ႈပဵၼ်ဢဝ်ၼႆႉ။ လႆႈဝႆႉၼႃႇ ၵႂႃႇၸွမ်းၶဝ်ဢႃႈ။ ပၼ်ဝႆႉ။ လႆႈဝႃႈသူ ၵူၺ်းၵႃႈၽၵ်းၵူႇသူတႄႉ ပေႃးပီႈၶူၺ်ၶဝ်မႃးသူ လႆႈၶၢႆဝႃႈ။ ဢေႃႈ လႆႈပီႈ လႆႈပီႈ။ မၼ်းဝႃႈ မိူဝ်ႈလဵဝ်မႃးပႃးဢဝ်ဢွၼ်ႇၶျွင်ႈၸွမ်းၶဝ်လႆႈမႆႈ။ ၵႃႈပႅဝ်ႇမိူင်းၸပၢၼ်ႇၵူဝ်ၼေႃႈ။ ဢူဝ်း ငၢႆႈငၢႆႈ။ ပီႈၶူၺ်ၶဝ်တႄႉ ၵႃႈၼႆႉတႄႉ မေႃတႃႉလူး သူမိူဝ်ႈ ဢၼ်ၶဝ်လႆႈငိုၼ်းတႄႉ မီးမိူဝ်ႈၼွင်ႉၶူၺ်ပၢႆႈၶဝ်ၶၢႆပၼ်ၵူၺ်းၼႃႇ။ ဢၼ်လႆႈငိုၼ်း ၶဝ်မီးမိူင်းၸပၢၼ်ႇၵူဝ်လႆႈမေႃလၢတ်ႈၼႃႇလူးၼေႃႈ။ ၶူဝ်ပီႈမိူင်းၵႆပႆမိူင်းယၢဝ်းၶဝ် ၸိုဝ်ႈမိူဝ်ႈလႂ်ၶဝ်ၶၢမ်ႇတူဝ်ၼိုင်ႈၼႆႉ ၸူမ်းၼႃႇၶႃႈ ၵႃႈႁိုဝ်ၶႃႈၼႆ ၶွင်မဵဝ်းၵႃႈၼႆႉၵႃႈၼႃႇလူးၼေႃႈ။ ၼိုင်ႈတူၺ်းလႆႈ ၶႂ်ႈဝႃႈပီႈမိူင်းၵႆၶဝ် ၼိုင်ႈတူၺ်းလႆႈၼႆလူး။ ပေႃးၼိုင်ႈတူၺ်းလႆႈ ၼိုင်ႈတူၺ်းလႆႈႁႃႉၵႃႈၼေႃႈ ဝႃႈမႄႈယိင်းမၼ်းၼိုင်ႈ မီးမူတ်းၶိုၼ်းၼႃႇ။ မၼ်းၼိုင်ႈသိုဝ်ႉလႄႈၼေႃႈ မၼ်းၼိုင်ႈသိုဝ်ႉဝႃႈလႆႈၶွင် မၢၵ်ႇတွမ်ႇႁူးၼႃႇ ႁူးတႂ်ႈမႃးၸူတ်းႁူးၼိူဝ် မၢၵ်ႇတွမ်ႇႁူးၼိူဝ်မႃးၸူတ်းႁူးတႂ်ႈ ၶဝ်တူၺ်းၶတ်းတႂ်ႈၼေႃႈ။ မၼ်းၸႂ်ႈတီႈလူးၼႆႉ။ ႁဝ်းၶႃႈမေႃၼိုင်ႈၶႃႈလူးပီႈ။ ႁဝ်းၶႃႈမေႃၼိုင်ႈၶႃႈယူႇဢၼ်ၼႆႉဢႃႈ။ ၶူဝ်းမိူင်းၵႆၼႆႉ ပဵၼ်ၼႆၵူၺ်းၵူၺ်း မေႃၼိုင်ႈဢေႈ။ ႁဝ်းၼိုင်ႈပၼ်ၼိုင်ႈ။ ၼိုင်ႈၶႃႈ။ မႃးလူတ်းမၢၵ်ႇတွမ်ႇ မႃးလူတ်းၶိုၼ်း ၵမ်ၺွပ်းတမ်းၼူမ်းပိူၼ်ႈ လဵၼ်ႈပႃးၼူမ်းပိူၼ်ႈ ပေႇၵႃးၼႃႇ ပိူၼ်ႈၼိုင်ႈၵႂႃႇသိုဝ်ႉပႅတ်ႈ။ ၵႆႉႁဵတ်းၼႆဢႃႈ။ ပေႃးမႄးပၼ်မၢၵ်ႇတွမ်ႇၼႆ သမ်ႉလုၵ်ႉပႃးၼူမ်းၼႆ ယိပ်းၼွၵ်ႈယိပ်းၼႂ်းၵေႃႈ ပိူၼ်ႈဝႃႈပေႇၵႃးၼႆ ဢဝ်ၵႂႃႇတဵၵ်းပႅၵ်ႉ။ ၽိူဝ်ႇပိူၼ်ႈမႃးၼိုင်ႈ သိုဝ်ႉသိၼ်ႈ ပိူၼ်ႈမႃးၼိုင်ႈသိၼ်ႈသမ်ႉမေႃ ၼိုင်ႈလွၼ်ႉတၢင်း ၼိုင်ႈလွၼ်ႉတၢင်း။ မေႃဝဵတ်ႉလူး။ မေႃဝဵတ်ႉၶႃႈၼႃႈ မေႃဝဵတ်ႉပၼ်ၶႃႈလႄႈ။ ဢၼ်ၼၢမ်ႇသၢမ်သႃႇၶႃႈၼႃႈ ႁဝ်းၶႃႈမေႃၶႃႈလူး ၶူဝ်းၽႂ်ၵေႃႈ ၸဝ်ႈၽိုၵ်းပၼ်ၵွၼ်ႇဢေႃႈ။ မႃးလႄႈ ႁဝ်းၽိုၵ်းပၼ်။ သမ်ႉမႃးၽိုၵ်းၼိုင်ႈပိူၼ်ႈပိူၼ်ႈ ပေႃးၽိုၵ်း ၶွၵ်ႈၸပ်းၽင် ပေႇၵႃးၼၼ်ႉၼႃႇ။ ပေႃးၶွၵ်ႈၸပ်းၽင်ၵေႃႈ ပေႇၵႃးၼႆႉ ၶဝ်မိုဝ်းၶဝ် ၶႂ်ႈႁဵတ်းၼႆလႄႈ ၶႂ်ႈႁဵတ်းၼႆ ၶႂ်ႈၶွၵ်ႈၶႂ်ႈလူး ပေႃးၶွၵ်ႈၸပ်းၼႆ ပေႇၵႃးၶႃႈၼႆၼႃႇ ၼႆၵေႃႈ မႃးသွင်ႇတႄႉၵေႃႈလႆႈ လႆႈပႅတ်ႈ ၸူမ်းႁွင်ႈၼမ်။ ပေႃးၼွင်ႉၸၢႆးပၢႆၶဝ်မႃး ပေႃးၼွင်ႉၶူၺ်ပၢႆၶဝ်မႃးၶၢႆဝႆႉ ပေႃးမၼ်းၼိုင်ႈႁဵတ်းၼႆ မၢၵ်ႇတွမ်ႇႁူးတႂ်ႈ သႂ်ႇႁူးၼိူဝ် ႁူးၼိူဝ် သႂ်ႇႁူးတႂ်ႈၵေႃႈ ႁဵတ်းၼႆၶႃႈ ပီႈဢိူၺ်း ၼၼ်ႉၼႃႇ ယႃႇႁၢင်ႈလီၶႃႈလႃႇ ဝႆႉၼႆ ဢၼ်လႂ်တေႁၢင်ႈလီၵေႃႈ မီးတီႈသူႁဵတ်းဢဝ်ၵူၺ်းလႃႈ။ ပေႃးၵျိူၵ်ႈတႃယူႇ ၵျိူၵ်ႈတႃသူ ပေႃးၵျိူၵ်ႈတႃသူယူႇ ၵျိူၵ်ႈတႃ ႁႂ်ႈႁဵတ်းဢႃႈ ၼၼ်ႉတႄႉ မီးတီႈသူ ႁူးၵေႃႈမီးၼၼ်ႉ မၢၵ်ႇတွမ်ႇၵေႃႈမီးၼၼ်ႉ ၶႂ်ႈၸူတ်းႁူးလႃႈ ၸူတ်းဢႃႈ။ ယဝ်ႉ ၵႂႃႇၼိုင်ႈပၼ်လူး ၵႂႃႇၸူတ်းပၼ်ပိူၼ်ႈၼႆ ႁႂ်ႈလႆႈသုမ်း ပိူၼ်ႈၵေႃႈလႆႈၶီႇၵႃႈ မႅၵ်ႇမႅၵ်ႇၼေႃႈ။ ပေႃးၼွင်ႉၶူၺ်ပၢႆၶဝ် ဢမ်ႇၶၢႆပၼ်တႄႉ ဢမ်ႇလႆႈ။ သဵင်ႈဢႃႈ ၶူဝ်းလႄႈ မႃးတႃႇလႆႈ ဢမ်ႇၺၢၼ်ႇ မီးၵေႃႉ 30 ဢႃႈ။ ဝူဝ်းၵေႃႉ 500 လႆႈ မီးၵေႃႉ 30 ဝႆႉ သွင်ဢႃႈ။ ၵူႈၵေႃႉမႃးၸွမ်းတႃႉ ၼွင်ႉၶူၺ်ပၢႆၶဝ်တႄႉ မႃးၸွမ်း။ ၶိုၵ်ႉၵႄႈ မႄႈယိင်းမႂ်းၼႆႉ မေႃလၢတ်ႈၼႃႇ။ ၵဝ်ၵႄႈ တိုၵ်ႉသိၼ်ႇႁႅမ်မေႃမူႇ မိူဝ်ႈတၢင်းသၽင်ဢီးမီး ၶႅတ်ႉၼႆ ၵွႆၽီလႄႈႁႃႉ။ ပီႈၶူၺ်ႁဝ်းၼႆႉ ယင်းၵေႃႈၶူတ်ႉႁႅင်းယဝ်ႉ။ ဢူဝ်ႈ တၼ်းၶူတ်ႉႁႅင်း ပတ်းပႃးၸဝ်ႈဝႆႉ။ လႄႈၵေႃႈ ၵဝ်တေလိုမ်းၸႂ် ၵဝ်တေၵေႃႈၶူတ်ႉမၢၵ်ႇႁႅင်း။ ၶွင်ၶႃႈႁူႉယူႇယဝ်ႉ ပီႈၶူၺ်လူင်ႁဝ်း သုမ်းမႃးၼႃႇၶႃႈႁၼ်ႁူႉ။ ပီႈၶူၺ်လူင်ႁဝ်း ပတ်းပၢႆႇၸပ်းပဵၼ်ပေႇၵႃးၼႆ ပေႃးမႃးထိုင်တီႈၵဝ်ႇၼႃႇၼႆ ၶူတ်ႉမၢၵ်ႇႁႅင်းႁႅင်း။ ၵေႃႈမိူဝ်းၶဝ်တႄႉ သင်ဢႃႈ ၶဝ်ဝဵင်းဝႆႉဢေႃႈ။ ပိူဝ်ႈမိူဝ်းၽႅဝ်ၼႆႉ မီးလႅၼ်ႈမႃးတွၼ်ႈၼေႃႈ။ ဢေႃႈ မီးလႄႈၶႃႈလႃႇ ၽူဝ်ၶႃႈ မီးလႄႈၽူဝ်ၶႃႈ။ ဢမ်ႇႁၼ်မႃးတႄႉ။ ဢမ်ႇႁၼ်မႃး။ ၼၢင်းၵေႃႈႁႆႈလူင်းမႃး ပေႃႈၶဝ် ပေႃႈဢိူၺ်း ပေႃႈ တုၵ်ႉတႃႇပီႈၶူၺ်ၶဝ် ၼေႃႇၽႅဝ်မႃးယဝ်ႉ တုၵ်ႉတႃႇၶုၼ်ၼႃႇရီႇ ၸွမ်ၸႂ်ၼေႃႇ မၢင်းသႃၶမ်း ၶိုၼ်ႈႁၼ်ၼႃႈမၼ်းယဝ်ႉ။ ပေႃႈဢိူၺ်း ပေႃႈ ၶႄႇၶဝ်ၶႂ်ႈႁႅမ်ၽူဝ်ၶႃႈတၢႆဢႃႈ မူႇပေႃႈဢိူၺ်း ပေႃႈ။ ၶဝ်မႃး ဢီႈၶူၺ်မႃးတင်းႁူၵ်းၵေႃႉ ဢမ်ႇႁၼ်ၽူဝ်ၶႃႈမႃး ဢမ်ႇႁၼ်ၽူဝ်ၶႃႈမႃး ပေႃႈဢိူၺ်း။ ပႆႇမႃး ၽူဝ်မႃးၼႆႉ။ ပႆႇမႃး ပေႃႈဢိူၺ်း။ ၶဝ်မႃး မိူဝ်ႈဝႃး မိူဝ်ႈသိုၼ်းၼေႃႈ သြႃႇၶူၺ်ၶဝ်ၼႆႉဢႃႈ။ ၸႂ်ႈဢေႃႈ ၶႃႈမႃးထၢမ်ၶဝ်ဝႃႈ မႃးႁၼ်တၢင်းၵၢင်ၶႃႈ မႃးႁၼ်တၢင်းၵၢင် ဝႃႈတေၵႂႃႇတၢႆဝႆႉႁႂ်ႈ။ တွင်းၶဝ်မႃးလူး တွင်းၶဝ်မႃးမူတ်းမႆႈ။ ႁိူၺ်း ဢၢႆႈၶူၺ် ဢူဝ်ႈ ၼွင်ႉၶူၺ်ပၢႆႈသူမီးႁိုဝ်။ မိူဝ်ႈႁဝ်းၶႃႈပႆႇဢွၵ်ႇတီႈႁၼ်မၼ်းဝႃႈ ၽူဝ်ၶဝ်ဢွၵ်ႇမႃးဢမ်ႇႁၼ်ဝႃႈႁႃႉ။ သူယၢမ်ႈတၢႆလူး။ ဢေႃႈ ဢမ်ႇယၢမ်ႈၶႃႈ။ ယၢမ်ႈ ယၢမ်ႈမၼ်းမႃး။ ဢေႃႈ ဢမ်ႇႁူႉၶႃႈ။ မၼ်းၶၢႆဝႃႈ ၽၵ်းၵူႇသူမ်ႈၼၼ်ႉ။ ဢေႃႈ မၼ်းၶၢႆဢႃႈ။ ပႃးထူင်ၵူႈၶိုၼ်းဝႆႉၵေႃႈဝႆႉဢႃႈ။ ဢၼ်ၼႆႉ ၵူၺ်းၵႃႈ ၵဝ်မီးၵႂၢမ်းသွင်ၶေႃႈဢႃႈ ၵမ်ႇၼၼ်ႉၵမ်ႇၼမ်ဢႃႈ။ သူတေၶၢမ်ႇၵႂႃႇၶႆဢႃႈ သူတေၶၢမ်ႇတၢႆဢႃႈ။ ပေႃးသူၶၢမ်ႇတၢႆၵေႃႈ လူဝ်ႇတၢႆဝႃႈ၊ ပေႃးသူၶၢမ်ႇၵႂႃႇၶႆၵေႃႈ ၵႂႃႇၶႆမႃးလႄႈ။ လုၵ်ႈၶူၺ်ပၢႆႈၵေႃႈၼႆႉ လုၵ်ႈယိင်းၵေႃႈႁႆႈယူႇလူး၊ လုၵ်ႈၶူၺ်ပၢႆႈၵေႃႈတၢႆၵေႃႈ ဢၼ်ႁႆႈၼႆႉ ပဵၼ်လုၵ်ႈၵဝ်ဢႃႈမႃး။ ပေႃးသူတၢႆၵေႃႈ လုၵ်ႈယိင်းၵဝ်ၵေႃႈ ဢၼ်ႁႆႈမိူၼ်ၵၼ်။ သူတေၵႂႃႇၶႆဢႃႈ သူတေၶၢမ်ႇတၢႆဢႃႈ။ ဢၼ်ၼၼ်ႉတႄႉ ၵႂႃႇၶႆတႄႉ ဢမ်ႇၵႂႃႇၶႃႈ၊ ၵူၺ်းၵႃႈ တၢႆတႄႉ တွင်းပၢၼ်ႇဝႆႉဢိတ်းၼိုင်ႈၶႃႈ။ ဝႆႉပၼ်ႁေ 3 ပီၶႃႈလႃႈ။ ပေႃး 3 ပီၼႆႉ မၼ်းၸဝ်ႈမႃးၵေႃႈ ႁဝ်းၶႃႈၶၢမ်ႇတၢႆႁဵင်သဵင်ႁႅဝ်။ ၶွင်ႁဝ်းၶႃႈ ဢမ်ႇလႆႈႁႅမ်ၶႃႈလူး ဢမ်ႇႁူႉၶႃႈလႃႈ ပေႃးပိူၼ်ႈႁႅမ်တႄႉ။ ပေႃးပိူၼ်ႈႁႅမ်ၵေႃႈ မိူၼ်ၼင်ႇႁဝ်းၶႃႈၵေႃႈ လႆႈတၢႆၸွမ်းမၼ်းၵူၺ်းၶႃႈလူး။ ႁဝ်းၶႃႈဢမ်ႇႁႅမ်ၶႃႈလူး။ လုၵ်ႈယိင်းဢိူၺ်း ဝႆႉၸႂ်လီလီ ပေႃႈဝႆႉၸႂ်လီလီ။ ပီႈၶူၺ်သူၼႆႉ ၶၢမ်ႇတၢႆဝႃႈ ဝႆႉ 3 ပီဝႃႈမႃး ၸႂ်ႈႁိုဝ်မႃး။ ဢၼ်ၵႂႃႇၶႆတႄႉ ၸႃႉၶႆဝႃႈ ၵူၼ်းၵေႃႉလဵဝ်ၼႆႉ မၼ်းၼႆႉ မီးၵႃႈလႂ် ႁူႉမိူင်းလူင် ယႃႇပေၼၼ်ႉၼႆဝႃႈ ၵူမ်ႈႁၼ်ၵၼ်ဝႃႈ။ ဢၼ်ၼႆႉ ၸႂ်ႈႁိုဝ် ၶဝ်ၶၢမ်ႇတၢႆယဝ်ႉ လုၵ်ႈဢိူၺ်း။ မိူဝ်ႈလႂ် ပွၵ်ႈမိူဝ်ႈႁဵတ်းမႆႉသပီႇ ႁဵတ်းမွၵ်ႇမၼ်းၼၼ်ႉ မႆႉသပီႇၼႆႉလႄႈ ပေႃးမၼ်းႁဵဝ်ႇၵေႃႈ တေတၢႆဝႃႈ၊ ပေႃးမၼ်းႁဵဝ်ႇၵေႃႈ မၼ်းတေဢမ်ႇတၢႆၵႃႈ။ တူၺ်းပၢႆတွင်ႇငဝ်ႈ လုၵ်ႈဢဝ် မိူဝ်ႈ ဝၼ်းဢဝ်ဝႃႈ ၽဵဝ်ႈႁိူၼ်းမႃးႁဵတ်း မွၵ်ႇၼႆႉ သပီႇဝႆႉၼေႃႈ။ ဢမ်ႇႁဵဝ်ႇႁဵတ်း လၢႆဝၼ်းၵေႃႈ လၢႆဢမ်ႇႁဵဝ်ႇ။ သႂ်ႇသႂ်ႇမႃး ဢွင်ႇမွၵ်ႇ ၶဵဝ်ႈဢမ်ႇၵႃး ပၢႆပၢႆ ဢွင်ႇၼမ်ႉၵေႃႈ ၶဵဝ်ႈဢွင်ႇမႃး။ ၸႃႉတဵမ်တၢႆတႄႉ ၽူဝ်ၵဝ်ၼႆႉ မႆႉသပီႇ ၶဵဝ်ႈဢမ်ႇၵႃး ပၢႆပႃးၼမ်ႉၵေႃႈ ၶဵဝ်ႈဢွင်ႇ မၼ်းဢဝ်ႁွင်ႉၶဝ်ဝဵင်းဢႃႈ။ ၽၵ်းၵူႇသူမ်ႈၶႃႈ ၽၵ်းၵူႇသူမ်ႈၶႃႈ။ ၵေႃႉလႂ်ၶႂ်ႈၵိၼ်ၶႂ်ႈသူမ်ႈ မႃးသိုဝ်ႉၶႃႈ။ ၵမ်ႈၽွင်ႈၵူၼ်းႁိုဝ် ၽၵ်းၵူႇသူမ်ႈ ႁဵတ်းသူမ်ႈၼႆဝႃႈ။ ၵမ်ႈၽွင်ႈဝႃႈ ဢၢႆႈဢိူၺ်း ၶုၼ်ႁေႃၶမ်း ၶႂ်ႈသိုဝ်ႉသမ်ႉဝႃႈ။ ၶုၼ်ႁေႃၶမ်း ၶႂ်ႈသိုဝ်ႉတီႈဝႃႈ မိူဝ်ႈၽႅဝ်ၶုၼ်ႁေႃၶမ်း ၶုၼ်ၵေႃႈယွၵ်ႇၼႆ မၼ်းၼိုင်ႈၶူမ်းမႃးလူး။ မႃး လုၵ်ႈလႃႈမႃး ၵူၼ်းၽၢၼ်ဢိူၺ်း။ ဢေႃႈ ၶႃႈမႃးၶၢႆၽၵ်းၵူႇသူမ်ႈၶႃႈ။ ဢႃးလူဝ်း တၢင်းၽၵ်းၵူႇသူမ်ႈမႃးလႄႈ တၢင်းႁၢင်ႈမႃး မၼ်းၵိၼ်ၵၼ်ဢိတ်း။ ၽၵ်းၵူႇသူမ်ႈ မဵဝ်းလဵဝ်ဝၢၼ်ၵေႃႈ ဢမ်ႇၸႂ်ႈမေႃႈ။ ဢေႃႈ ယူႇဝၢၼ်ၶႃႈ။ ဢေႃႈ ၸဝ်ႈၶႃႈ ပႃးလႆႈၵေႃႈ ပေႃးထုၵ်ႇထူၼ်ႈသႃႇသႃႇ မႃးၶႂ်ႈၵိၼ်ၼႃႇဝႃႈ။ မႃး ၵဝ်တူၺ်းလူး လီၵိၼ် လီၵိၼ်ၼႃႇ။ သိုဝ်ႉၵၼ်မႃးၵေႃႈ ဢေႃႈ ပေႃးၸဝ်ႈတေၽုၺ်ႇပႃးၼႆ ယႃႇပေလႃႈလီၽုၺ်ႇၶႃႈ ၽၵ်းၵူႇသူမ်ႈၼႆႉ။ ႁိုဝ်လႃႇ ပေႃးၸဝ်ႈတေၽုၺ်ႇၼႆ ႁွင်ႉတႄႉ တူၺ်းတီႈၶဝ် ဢမၢတ်ႈႁွင်ႈမိူင်းၶဝ် ၶုၼ်လုင်းဢယႃႇသီႇဢႃႇ ၶၢမ်ႇသၵေးၵႂႃႇမႃးၸူးၵႂႃႇၽုၺ်ႇၶႃႈ။ ႁိူၺ်း ၽၵ်းၵူႇသူမ်ႈၼႆႉ ပဵၼ်ၶိုၼ်ႈၵႃႈၼႃႇၼႆႉ။ ဢေႃႈ ႁဵတ်းၼၼ်ၼေႃႈ။ ႁွင်ႉၵႂႃႇ ႁွင်ႉၵၼ်မႃးမူတ်း။ မိူဝ်ႈလဵဝ် ႁဝ်းၽူႈၸဝ်ႈ ၶႂ်ႈၵိၼ်ၽၵ်းၵူႇသူမ်ႈ ဢၢႆႈမိူင်းပႃႇရႃႇၼသီႇ ဢဝ်မႃးဝႃႈၼႆ။ သိုဝ်ႉမႃးႁႃဢေႈ။ ဢေႃႈ ဢၢႆႈၽႃႉပွၵ်ႉၶႃႈ၊ ဢၢႆႈၶူဝ်းယွၵ်ႉ ဢၢႆႈၽႃႉပွၵ်ႉၶႃႈ။ ဢၢႆႈၽႃႉပွၵ်ႉ ဢၢႆႈၶူဝ်းယွၵ်ႉ မႃးၶၢႆၽၵ်းၵူႇဝႃႈႁေႈ။ ၵေႃႈဝႃႈ မိူဝ်ႈလဵဝ်ၼႆႉ ပေႃးဢမ်ႇႁူႉၸူႉသေလႄႈ ၵၢႆပဵၼ်ၵူၼ်းမီးသေ ပေႃးဢမ်ႇႁူႉၸူႉလႄႈ မၼ်းပၼ်ၽုၺ်ႇဝႃႈၼႆ။ ဢဝ်မႃး ႁဝ်းၶႂ်ႈမႃး ဢဝ်ၽၵ်းၵူႇသူမ်ႈၼႆႉ ဢဝ်ပႆဝႆႉၵႃႈယႂ်ႇၼၼ်ႉၼႃႇ။ ႁေး ၶႃႈလုၵ်ႈသၢဝ် ပဵၼ်ႁိုဝ်ဝႆႉႁႃႉ။ လုၵ်ႈၶႃႈမႃး ၵူၺ်းၵူၺ်း ၵူၵ်းၵၵ်ႉ ဝႃႈၶီႈၶၢင်လႄႈ ပျွပ်ႉ ပေႃးလႆႈမႃး လႅင်မူတ်းလႄႈ ၼႂ်းႁူဝ်ၼႆႉၼေႃႈ။ လႅင်သဵင်ႈမူတ်းဢေႃႈ။ ၵမ်းၼႆႉ တၢင်းႁွင်ႇၵေႃႈ ၾႆးမႆႈႁူဝ်ယဝ်ႉၼမ်ႉၵႂႃႇလႄႈ၊ တၢင်းၸၢၼ်းၵေႃႈ ၾႆးမႆႈႁူဝ်ယဝ်ႉၼမ်ႉၵႂႃႇလႄႈ၊ တၢင်းတူၵ်းၵေႃႈ ၾႆးမႆႈႁူဝ်ယဝ်ႉၼမ်ႉၵႂႃႇလႄႈ၊ တၢင်းဢွၵ်ႇၵေႃႈ ၾႆးမႆႈႁူဝ်ၼမ်ႉ မူတ်းလႄႈ။ တႃႇဢၼ်ႁၢပ်ႇၵေႃႈ ႁၢပ်ႇတိဝ်တိဝ် လႅတ်ႈမၼ်းသၢႆသၢႆၼႆ။ ၸဝ်ႈၶႃႈ ႁူမ် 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 ႁူမ်လႆႈ ႁူမ် ပုပ်ႉ ၼႆ ႁၢႆဢဝ်။ ၵမ်ႈၽွင်ႈ တၼ်းဢၼ်လၼ်ႇၵၢၼ်ႇၽႅဝ်ဝၢင်းႁေႃ ဢၼ်လၼ်ႇၵၢၼ်ႇၽႅဝ်ၸွမ်းတၢင်း ႁိုဝ် ဝႃႈႁဝ်းႁိုဝ်ၼႆဝႃႈ။ ယင်းၸႂ်ႈၽႆးယူႇ ပႆႇဝွတ်ႈဝႆႉၼၼ်ႉလႃႈ ၵႃႈတီႈၵိုၼ်းၼႃႇ။ ဢူၺ်း ယင်းလူင်း လူင်း လူင်း ၶဵဝ် ၶဵဝ် ယင်းၼႆၼၼ်ႉၼႆႉ။ ၵႃႈဢေႈ ၽၵ်းၵူႇသူမ်ႈမႃးၼႆႉဢေႈ။ ဢေႃႈ တူၺ်းၶႃႈလႄႈၸဝ်ႈ ပဵၼ်လွင်ႈလိူတ်ႇလွင်ႈမႆႈ လွင်ႈၵတ်းလွင်ႈယဵၼ်တူၺ်းလႄႈ။ တၢင်းတူၵ်းၵေႃႈ ဢၢပ်ႇၼမ်ႉပေႃးသႅမ်ႈၼွင်မႃး၊ တၢင်းဢွၵ်ႇၼမ်ႉသႅမ်ႈၼွင်မႃး၊ တၢင်းႁွင်ႇၼမ်ႉသႅမ်ႈၼွင်မႃး၊ တၢင်းၸၢၼ်းၼမ်ႉပေႃးသႅမ်ႈၼွင်မႃး၊ လွင်ႈၵတ်းလွင်ႈယဵၼ်ၶႃႈၸဝ်ႈ။ ၼၼ်ႉတႄႉ ၶႃႈဢမ်ႇပႅတ်ႈၶႃႈ၊ သူၸဝ်ႈပႅတ်ႈဢဝ်ၵူၺ်းၶႃႈၵႃႈ။ ၽၵ်းၵူႇသူမ်ႈ ယဵၼ်ပဵၼ်ၸိူင်ႉၼႆၶႃႈၸဝ်ႈ။ ၵႃႈဢေႈ ၶႅမ်ႉမႃး သူပႅတ်ႈဢဝ်ဢေႈ။ လႆႈတဵၼ်းမႃး ၶၢႆသႅမ်ႇၸဝ်ႈၶဝ်ၸဝ်ႈၵေႃႈ ထိုင်ႁဝ်းလႆႈၵွၼ်ႇၶႃႈၼႆႉ ဢဝ်လၢႆၵွၼ်ႇ ထိုင်ၵွၼ်ႇၶႃႈၼႆႉ ပႆဢဝ်လၢႆၶဝ်ၶႃႈ ပီႈဝႃႈၶႃႈၼႆႉၼေႃႈ။ ပၼ်ၵႃႈၽၵ်းၵူတ်ႇၶဝ်ၶႃႈ ဝႃႈမၼ်း ဝႃႈမၼ်းၶၢႆၽၵ်းၵူတ်ႇၶဝ်လူး ပၼ်ႁႂ်ႈၶႃႈ ငိုၼ်း 500 ၶမ်း 500 ၶမ်း 500 ၸွႆႉ ငိုၼ်း 500 ၸွႆႉ ဝူဝ်း 500 ၵႂၢႆး 500 ၸၢင်ႉ 500 မႃႉ 500 ပၼ်ႁႂ်ႈၶႃႈလႄႈ။ ၵႃႈၼႆႉၼေႃႈ ၵႃႈၼႆႉႁႃႉ ၸဝ်ႈမၼ်းၵေႃႈ မၢၵ်ႇတႃၶိင်းဢဝ်မႃးလူင်းတႅၵ်ႇ ပၵ်း ၼႆဝႃႈ မၢၵ်ႇတႃၶိင်းဢဝ်မႃးတႅၵ်ႇဢႃႈ။ ၵေႃႈ ပေႃးမႃး မႃးၶႃႈပႅတ်ႈ မႃးၶႃႈပႅတ်ႈ ဢဝ်မႃးပႅတ်ႈၵႃႈၵီႈၼႃႇလႄႈ ၵူၼ်းၽၢၼ်မႃး ပိူၼ်ႈမီးလေႃးၽၶႃႈလႄႈ ၼမ်လူး ပေႃးပႅတ်ႈၵီႈ တေၵႂႃႇမၢၵ်ႇတႃတႅၵ်ႇ ပႅတ်ႈ ၸၢင်ႉ 500,000 မႃႉ 500,000 ဝူဝ်း 500,000 ၵႂၢႆး 500,000 ငိုၼ်း 500,000 ၸွႆႉ ၶမ်း 500,000 ၸွႆႉ ဝႃႈလႄႈ ၵေႃႈပႆမၢၵ်ႇတႃတႅၵ်ႇၶွၼ်ႇလဵဝ် ပၢတ်ႇ တႅၵ်ႇၶွၼ်ႇ ၸဵပ်းၶွၼ်ႇ ဢလူဝ်း ၵေႃႈပူဝ်ႇမႃး ဢလူဝ်း ပႅတ်ႈၵီႈၼႃႇ ပႆၵွၼ်ႇၶႃႈ ပႆမႃးၶႃႈ ပႅတ်ႈမႃးၶႃႈ ပႅတ်ႈထႅင်ႈ ဝူဝ်း 5 လၢၼ်ႉ ၵႂၢႆး 5 လၢၼ်ႉ သႅင် 5 လၢၼ်ႉ မႃႉ 5 လၢၼ်ႉ ငိုၼ်း 5 လၢၼ်ႉ ၶမ်း 5 လၢၼ်ႉ ၸွႆႉ တၢင်ႇၸဵပ်း ၸၢင်ႈမိုၼ်းၼေႃႈ ၼမ်ႉတၢင်ႇယူႇ ၸိၵ်းၸွၵ်း ႁႃး ၵေႃႈႁတ်းပႅတ်ႈဢေႃႈ ၵမ်းၼႆႉ ၵူဝ်တႃၸဵပ်းဝႆႉ သႅင်တႃၸဵပ်းဝႆႉၼၼ်ႉ ၽတ်းဝႃႈၵႃႈ ႁႃး ၵူၼ်းပႅတ်ႈၼႆႉ မီးၽႂ်ၼႂ်းဝဵင်း မိူင်းၸမ်ႇပႃႇၼႃႇၵူဝ်ႇၼႆႉ ၶျေႃႇလူင်းၵႂႃႇ ၶျေႃႇ ၶျေႃႇ ထွမ်ႇဢိူဝ်ႈ ၸဝ်ႈႁေႃၶမ်းႁဝ်းၶႃႈ လႆႈသႅင်ၵိုင်ႇမိူင်း မိူဝ်ႈလဵဝ် ၸဝ်ႈဝႃႈ ၶၢႆၽၵ်းၵူႇသူမ်ႈ ႁူမ်ႇဝႆႉ ၽိူဝ်ႇမႃးၽုၺ်ႇဝႆႉပဵၼ်သႅင် ၽႂ်မေႃပႅတ်ႈၵႃႈၵေႃႈ ဝႃႈပႅတ်ႈ ဢမၢတ်ႈလူင်ပႅတ်ႈ တၢင်တႅၵ်ႇသွင်ၶွၼ်ႇ ဢမၢတ်ႈၵႂႃႇမႃးပႅတ်ႈ တၢင်တႅၵ်ႇၶွၼ်ႇ ၸဵပ်းၶွၼ်ႇ ဢမၢတ်ႈတၢင်းပၢႆမႃးပႅတ်ႈၼႆႉ ၸဵပ်းတင်းသွင်ၶွၼ်ႇ ၸၢင်ႈမိုၼ်း မိူဝ်ႈလဵဝ်ၼႆႉ ၽၢၼ်ႇႁတ်းပႅတ်ႈယဝ်ႉၸဝ်ႈ ပိူၼ်ႈပႅတ်ႈထိုင်ၵႃႈ 5 လၢၼ်ႉ။ သမ်ႉမီးၼၢႆး ဢသၢၵ်ႈလႆႈ 220 ပီ လုၵ်ႈမီးလၢၼ်မီးတၢႆမူတ်းၶိုၼ်းမႃးၼႆႉ ၼင်ႈဢမ်ႇၽႂ်း လုတ်ႇမႃးယႃႈပျေႃႇ ၵၢၼ်ဢွၵ်ႇၸၢၼ်းမႃး ယိၼ်းမၼ်းသေႃးလူး သူသေႃးသၢင်ႇ မီးၶဵဝ်ႈလႄႈ သူသေႃးသၢင်ႇ ဢေႃႈ မိူဝ်ႈပႅတ်ႈၵႃႈသႅင်ၼႆႉ ၵႃႈသႅင်ဢီႈသႅင်ဢႃႈ ဢလူဝ်း ၸဝ်ႈၶမ်းႁၼ်သႅင်ၵိုင်ႇမိူဝ်း မၼ်းမႃးၶၢႆၽၵ်းၵူႇသူမ်ႈ ယိၼ်းပဵၼ်သႅင်ၼႆႉ ပိူၼ်ႈပႅတ်ႈလႆႈထိုင်ၵႃႈ 5 လၢၼ်ႉဢႃႈ ပဵၼ်ၼႆ မၼ်းလႆႈတႃတိုၵ်းၸဵပ်း ၵဝ်ၼၢႆးၵွႆး မေႃမႃးၵႂႃႇ ပေႃးၼၢႆးမေႃမိူဝ်းပႅတ်ႈလႄႈ ပေႃးၼၼ် ႁၢမ်ၵဝ်မိူဝ်းလႄႈ ၵႂႃႇလူးဢႃႈ တႃႇထၢမ်ႁၢမ်သင်ၵၼ်ၼႆၼႆႉ မဝ်ၵႃႈႁိုဝ် မၼ်းယူႇၼႂ်းဢွင်ႇမွင်းလႄႈ ၼႆႉယူႇၼႂ်းဢွင်ႇမွင်း ၵိင်ႇလူင်းမိူဝ်းမႃး ၵေႃႈငၢပ်ႈႁူဝ်ႁွၵ်ႇသေႁွၼ်ႇၼေႃႈ မိူဝ်ႈၽႅဝ်ႁူဝ် ၼၢႆးၼႆႉ မေႃပႅတ်ႈႁႃႉ ၸဝ်ႈၼၢႆးၼႆႉ မေႃပႅတ်ႈႁႃႉၼႃႇ ဢဝ်ၵေႃႈ ၸဝ်ႈတၢၼ်ႇသိုဝ်ႉမႃး သိုပ်ႇမၼ်းမႃး ၵႃႈဢွင်ႇမွင်းမႃးၵေႃႈမႆႈ ဢသၢၵ်ႈလႂ်ၵေႃႈၼၢႆး မႂ်းလႆႈ 220 လုၵ်ႈလၢၼ်တီႈၼၼ်ႈ မီးၵေႃႉယူႇလူးၼၢႆး မႄႈမၼ်းၶဝ်ၵေႃႈ ၼၢႆးတေမႃးပႅတ်ႈသႅင် လုၵ်ႈၵႃႈၵိုင်ႇၵႃႈလႂ်ၼႆႉ ၵႃႈပႅတ်ႈလၢတ်ႈၼၼ်ႉတၢင်းၵွၼ်ႇ ဢူဝ်ႈ လၢတ်ႈၵႃႈပႅတ်ႈၸဝ်ႈၸွင်ႇၵွႆး လၢတ်ႈၵႃႈသႅင် လၢတ်ႈလႄႈ ၵႃႈပႅတ်ႈၵႃႈႁိုဝ် ၵႃႈပႅတ်ႈမၼ်းၼၼ်ႉလႄႈ ဝူဝ်း 500,000 ၵႂၢႆး 500,000 ၸၢင်ႉ 500,000 မႃႉ 500,000 ၶမ်း 500,000 ၸွႆႈ ငိုၼ်း 500,000 ၸွႆႈ ဝႅၼ်ၶမ်း 500,000 ၵူႈ ၵႃႈၼႆႉ ၵႃႈပႅတ်ႈမၼ်း ဢေႃႈ လဵဝ်ၼႆႉ ၵႃႈပႅတ်ႈၵွႆး ၵမ်းၼႆႉ ၵႃႈသႅင်ႁၢမ်ႈၵႃႈႁိုဝ်လႃႇ။ ဢေႃႈ ၵႃႈသႅင်ၵေႃႈ မိူင်းလႅၵ်ႈဢဝ်ၼၼ်ႉယဝ်ႉ။ မၼ်းပဵၼ်သႅင်ၵိုင်ႇမိူင်းလူး။ ဢေႃႈ ၵႃႈၼၼ်ႉၼႃႇ ၼၢႆးၼေႃႈ။ ၵႃႈၼၼ်ႉၼႃႇ။ ပေႃးၼၢႆးဝႃႈၼႆၵေႃႈ ၽီသႃႇထုဢႃႈ။ ပေႃးၽီသႃႇထု မၢၵ်ႇတႃၶိင်းဢမၢတ်ႈၶဝ်ၶိုၼ်း ၶဝ်ၵွင်ႈထူပ်းမူတ်းဢႃႈ။ လႅၼ်ႈၶိုၼ်းသေဢႃႈ။ မၢၼ်ႇဢဝ်လူး။ ပေႃးမၢၼ်ႇဢဝ်ၵေႃႈ တၢႆလီၶိုၼ်းဢႃႈ။ လုၵ်ႈၼုမ်ႇၶဝ်သမ်ႉဝႃႈ ၼၢႆးဝႃႈ ၼၢႆးဢႃႈ ၸၢင်ႈဝႃႈ ၼၢႆးၼေႃႈ သင်ၸိူဝ်ႉမီးပူႇႁဝ်းထႅင်ႈႁေၵေႃႈ မႃးလႆႈၵမ်းၼႆႉ ပျေႃႇထူၼ်ႈဢဝ်ၵႃႈ ဢသၢၵ်ႈ 220 ၵၼ်တႄႉၼေႃႈ ၼၢႆးၼေႃႈ။ မၼ်းၸၢင်ႈဝႃႈ မၼ်းၸၢင်ႈဝႃႈ သင်ဢဝ်ၸႂ်ၼၢႆးဝႃႈတႄႉ ၶႃႈလႆႈဢသၢၵ်ႈ 15 မၼ်းလၼ်ႇၵၼ်လႄႈ။ ပေႃးဢသၢၵ်ႈ 14 15 လၼ်ႇၵၼ် ဢၼ်ၼၢႆးဝႃႈ ပေႃးထဝ်ႈမိူၼ်ၵၼ် ၵဝ်ၸၼ်မႃး မႃးၸၼ်ၵဝ် မၼ်းၼၢတ်ႈ ဢၼ်ၼၢႆးဝႃႈ ပေႃးထဝ်ႈမိူၼ်ၵၼ် မၼ်းထိူင်းၼႃႇ ပေႃးဝႃႈ ၵမ်းၼႆႉ ႁၢမ်ၵဝ်လႄႈလၢၼ် ႁၢမ်ယၢင်ႇၼႆ ၵႂၢမ်းႁၢမ်သၢမ်ပွၵ်ႈယဝ်ႉလူး။ ႁၢမ်ယၢင်ႇသၢမ်ပွၵ်ႈ ႁၢမ်မႃးႁေ သမ်ႉၶိုၼ်းႁၢမ်မိူဝ်းဝႆႉႁိူၼ်းႁေ သမ်ႉႁၢမ်ၶဝ်ႈပႃႇႁဵဝ်ႈယဝ်ႉဢႃႈ။ ႁၢမ်သၢမ် ပွၵ်ႈဢႃႈ။ ၶဝ်ၶိုၼ်းသႂ်ႇဢူဝ်မႃး ႁႂ်ႈတဵင်ႈမိူဝ်း ပေႃးပႆႇၶိုၼ်း ငိုၼ်းၶမ်းၶမ်းၼႃႇ ဢႃႈ လူႇလူႇ တၢင်ႇၸႃႉႁၢင်ႈမႃးမိူဝ်း ဢႃႈ လူဝ်ႇၵိၼ်ၵျေႃႇတႄႉၵမ်းၼႆႉ ႁိူၺ်း ၼၢႆးဢွၵ်ႇမူတ်း ၵေႃႈသႅင်ၵေႃႈၵိုင်ႇမိူဝ်းၵမ်းၼႆႉ ၶုၼ်ႁေႃၶမ်းမိူဝ်းလႅၵ်ႈ လႅၵ်ႈဢဝ်လွင်ႈႁဵတ်းၶုၼ်ႁေႃၶမ်းမိူဝ်းၼၼ်ႉၵမ်းလဵဝ် လႆႈဢုပ်ႉမိူင်းၸမ်ႇပၼႃႇၵူဝ်ႇ မႄႈယိင်းလၢႆလၢႆ ဢၼ်မႃးပဵၼ်မႄႈဢွၼ်ႇမၼ်းလႆႈ 84,000 ၼၢင်း ၵျႃႉသုတ်းၵမ်းၼႆႉ ပၼ်ႇလိၵ်ႈမႃးယဝ်ႉ ၵဝ်လႆႈပၼ်ႇလိၵ်ႈမႃးမိူင်းပွင်ယဝ်ႉ ထိုင်ပေႃးၶႃႈဝႃႈ မိူင်းပႃႇရႃႇၼသီႇ ပေႇၵီႇ ၸွမ်းၼင်ႇလွင်ႈတၢင်းၶဝ် ၶဝ်ၵေႃႈမႃးၶၢႆၽၵ်းၵူႇသူမ်ႈသေယဝ်ႉလႄႈ ပဵၼ်ဢၼ်လႆႈမၢၵ်ႈလႆႈမီးယဝ်ႉ လိူဝ်ၼႆႉ 7 ဝၼ်း ၶႃႈလႆႈမိူဝ်းၵၼ်ႇတေႃးပေႃးၶႃႈ ၼႆၵေႃႈ ပေႃးလိၵ်ႈၽႅဝ်မႃး ပေႃးၼႆ ၶုၼ်ႁေႃၶမ်းႁွင်ႉလုၵ်ႈၶူၺ်မၼ်း မေႃႁႃၵိၼ် မႃး ဢၢႆႈၶူၺ် မႃးၸူဝ်းၵူၼ်းမႃးၵႂႃႇႁႃသွၵ်ႈမႃးလႄႈ ပႃ ၼိူဝ်ႉ ၶႆႇမႅင်းမၼ်း ၶႆႇၽိတ်း ၶႆႇမႅင်းမၼ်း ၶႆႇၽိုင်ႈ ဢီႈၶႆႇယၢင်ႇဢႃႈ မႃးႁႃမႃး လိူဝ်ၼႆႉ 7 ဝၼ်းၼႆႉ လုၵ်ႈၶူၺ်ပၢႆႈၵေႃႈ တေမႃး မႃး တေမႃးၵၼ်ႇတေႃးဝႆႉ ၼႆလႄႈ လူၵ်ႈၶိင်းၸူဝ်းပိူၼ်ႈ လမ်ၼမ်ႉလမ်လွႆ ၼႆၵၼ်ၼႃႇၼေႃႈ။ သွၵ်ႈ တဵမ်ႁွႆတဵမ်ပႃ ႁႃမႃး တဵမ်ၵၢင်တဵမ်ယိင်း တဵမ်မူဝ်း ၵူႈၸိူဝ်ႉၵူႈမဵဝ်း ဢၼ်မေႃလၢႆးၵေႃႈ မႃးပႂ်ႉၵႃႈလၢႆးၼႆ၊ ဢၼ်မေႃႁဵတ်းၵႂၢမ်း မႃးပႂ်ႉႁဵတ်းၵႂၢမ်းၼႆ ၼႆ မႂ်း လိူဝ် 7 ဝၼ်းမႃး ဢဝ် ၵူၼ်းမိူင်းၸမ်ႇပႃႇၼႃႇၵူဝ်ႇ ပီႇၵီႇ ၶီႇၸၢင်ႉႁၢင်ႈမႃး မႃးၼႆႉ ႁိုင်ငၢႆႈၼႆႉ ဢဝ် လူပဵၼ်ၸၢတ်ႈပဵၼ်သႅင် ၶဝ်ႈဝဵင်းမႃး ၵိဝ်ႇမိူင်းပေႃးငႃးၵၼ်ၼႆႉ ထုၵ်ႇမႃး ဢူဝ်း ၵျႃႉတႄႉ ဢဝ်ၼႆႉ ၶဝ်မႃးလွင်ႈ မႃးႁႃႁိူၼ်းမေး မႃးႁႃႁွင်ႉမေး မိူဝ်ႈလႂ် မႃးလႄႈ မိူဝ်းၼႃႈ မိူဝ်းၵၼ်ႇတေႃးပေႃးၵမ်းလဵဝ် ၽႅဝ်ၶိုၼ်ႈမႃးလႄႈ ၽႅဝ်ၶိုၼ်ႈမႃးလႄႈ ၶုၼ်ႁေႃၶမ်းၸမ်ႇပႃႇၼႃႇၵူဝ်ႇၵေႃႈမႃးဝႆႉ ၸဝ်ႈၼွင်ႉၼႆႉ ယူႇၸမ်ႇပႃႇၼႃႇၵူဝ်ႇမႃး ဢေႃႈ ၸႂ်ႈၶႃႈ ယူႇၼႂ်းမိူင်းၸမ်ႇပႃႇၼႃႇၵူဝ်ႇၶႃႈ ၵွပ်ႈပိူဝ်ႈလုၵ်ႈၶူၺ်ၸဝ်ႈၶူၺ်ပၢႆၼႆႉ ဢွၼ်တၢင်းၶဝ်ယင်းဢမ်ႇႁူႉၶႃႈလႃႈ မၼ်းဝႃႈပဵၼ်ဢၢႆၽႃႈပွၵ်ႈ ဢၢႆၶူဝ်းယွၵ်ႇၶဝ်ဢႃႈ ဝၢႆးဝၢႆးဝၢႆးမႃး ၸွမ်းပဵၼ်လုၵ်ႈၶူၺ်ပၢႆၸဝ်ႈ ၸဝ်ႈ လုၵ်ႈၶူၺ်ၶဝ်ၵေႃႈ မၼ်းၸႃႉၵေႃႈ တိုၼ်းဝႃႈၵေႃႈ တိုၼ်းလိုပ်ႈၸွမ်း ၼႂ်းမိူဝ်ႈၶဝ်တၢင်ႇသွမ်းတေႃႇသေ ငၢႆႈငၢႆႈၼႆႉ မျွၵ်ႈယဝ်ႉ ၵမ်းၼႆႉ မျွၵ်ႈၽိတ်ႉသိၵ်ႈ မင်ႇၵလႃႇ ၵျႃႉၼႃႇ ပူၼ်ႉၸဵင်ႇ တီႈၶီႇၶႅဝ်ယဝ်ႉ ဝႆႉဝႃႈ ၶုၼ်လီသၵ်းၵွင် ဢလွင်းလႆႈတင်ႈ မေးၼၢင်းၵၢင်ၶၢဝ် သႂ်ႇဢလႃႇပႅင်းတွၼ်း မွၼ်းၼၢင်းၵႅၼ်ႇ တင်ႈလူင်ပျေႃႇမွၼ်း ၸဝ်ႈၵေႃႈ ႁွင်ႉဢဝ်လုၵ်ႈၶူၺ် ႁူၵ်းၶူၺ်မႃး ၽႂ်လဵဝ် မိူင်းၸဝ်ႈ မိူင်းပႃႇရႃႇၼသီႇ ႁိူဝ်ႉ ၶႃႈဢမ်ႇဢဝ်ႁႃႉ။ ၶူၺ်ၼႆႉလဵဝ် ၶႃႈၶႅၼ်းဢဝ်ႁႃႉ။ ဢဝ်ပၼ်ၶူၺ်ပၢႆႁဝ်းၶႃႈလႃႈ။ ၶႃႈဢမ်ႇႁဝ်း ၶႃႈႁဵတ်းမိူင်းဢမ်ႇထိုၵ်ႈၶႃႈ။ တေႃႇၵႃႈၵၢဝ်ႇယင်းသုမ်းႁၢင်ႈ။ သင်မီးမၼ်းၵေႃႈ 30 ယင်းဢမ်ႇမျၢတ်ႈၶႃႈ။ ဝႆႉ လုၵ်ႈၶူၺ်ၵေႃႈ ၵူဝ်မုၼ်ၵူဝ်ၽုင်း ၸဝ်ႈမၢင်းသႃႇသမ်ႇၽႃႇ ၵမ်းၼႆႉ ဢၢပ်ႈပၼ်ၸဝ်ႈ ၵႅၼ်ႇႁၢင်ႈသေၶႃႈလီငၢမ်း ၸဝ်ႈလႆႈဢုပ်ႇမိူင်း သိုင်ႇတိူင်းသွင် သိုင်ႇသွင်ၸိုဝ်ႈ သေၶႃႈယၢမ်းၼၼ်ႉယဝ်ႉ ပဵၼ်ဢၼ်ၵတ်းၸႂ်ယဵၼ်ဢေး ၵႅၼ်ႇသုတ်းသၼ်ႇမဝ်ငၢႆႈ မိူင်းၸမ်ႇပႃႇၼႃႇၵူဝ်ႇ မိူင်းပႃႇရႃႇၼသီႇ တိူင်းၵႃး ဢုပ်ႉသူင်ႇ ဢုပ်ႉသွင်မိူင်းၼႆႉယဝ်ႉ ၵမ်းၼႆႉ ၵႅၼ်ႇၸဝ်ႈသတ်ႉထႃႇ ၸႃႇၵ သေၶႃႈလီငၢမ်း မၼ်းၸဝ်ႈႁႅၼ်းလူႇၵေႃႈမႆႈ သွင်မိူင်း မၼ်းၸဝ်ႈဢူဝ်းလူး မၼ်းၸဝ်ႈႁႅၼ်းလူႇလႆႈ လိူၼ်ပၢႆ 7 ဝၼ်း ယႃႇပၼ်ၽႂ် ၼိုင်ႈၶဝ်ႈႁိူၼ်း ႁုင်ၽၵ်းႁိူၼ်း ၶႂ်ႈမႃးၵိၼ်ၼၼ်ႉသဵင်ႈသဵင်ႈ ပေႃးဢမ်ႇမႃးၵိၼ်ၵၼ်ၼၼ်ႉလႆႈ ၵမ်းၼႆႉ ၶွင်ၶႃႈ ဢူႈၵႃႈယွၼ်းၵိၼ်ၽၵ်း ပိူၼ်ႈႁဵတ်းၶႂ်ႈၽၵ်း ပိူၼ်ႈမိူဝ်းၵိၼ်ၵႃႈသိုဝ်ႈပွႆး မႄႈၶဝ်ယွၼ်းၼႆႉၼႃႇ ပိူၼ်ႈၵိၼ် ပိူၼ်ႈႁဵတ်းၶႂ်ႈၽၵ်း ပိူၼ်ႈမိူဝ်းၵိၼ်ၵႃႈပွႆး ၸဝ်ႈႁေႃၶမ်းႁႅၼ်းလူႇ သုမ်ႇႁူႉႁိုဝ် မႄႈၵေႃႈမိူဝ်းၵိၼ် ဢူႈၵေႃႈမိူဝ်းၵိၼ် သမ်ႉမိူဝ်းယၢမ်းမူႇလဵဝ်ၵၼ်ဝႃႈ သမ်ႉမိူဝ်းၵိၼ်ၼႆႉ ၵမ်းၼႆႉ ၶႃၽူဝ်မေးသမ်ႉႁႆႈတေႃႇၵၼ်ဝႃႈ ၼႆဝႃႈ သူပဵၼ်ႁိုဝ်လႃႇၼႆ ၼႆဝႃႈ ႁဝ်းၸၢင်ႈပဵၼ်ႁိုဝ် တုၵ်ႉၶယွၼ်းၵိၼ်တေႃႇမိူဝ်ႈလဵဝ် ၼႆဝႃႈ သူလူဝ်ႇပဵၼ်ႁိုဝ်လႃႇ ၶိင်းႁဝ်းၵေႃႈ တုၵ်ႉၶမိူၼ်မိူဝ်ႈလဵဝ် ၼႆဝႃႈ ဢလူဝ်း ဢၼ်ၼေႃႈ ဢၼ်ၼႆႉပဵၼ်ၼႆၼေႃႈ လႄႈ ၶႃႁႆႈတေႃႇၵၼ်ၼႃႇမႆႈ ပိူၼ်ႈၵိၼ်ပိူၼ်ႈႁႆႈၵေႃႈ ၶႃသွင်ၵေႃႉၼႃႇ မႃးၵိၼ်မႃးႁႆႈ မၼ်းပဵၼ် မင်ႇၵလႃႇလီယဝ်ႉ မၼ်းၶႃမိူဝ်းပၼ်ႁေႃၶမ်းလႄႈ သမ်ႉဝႃႈၵမ်းၼႆႉ ၶႃၵေႃႈတေႃႇပၼ်ၼႃႇ ၼႆႉတႄႉမၼ်းၸႂ်ႈ မင်ႇၵလႃႇၶႃႈ ၵွပ်ႈပိူဝ်ႈဝႃႈ ႁဝ်းၶႃႈ ၶုၵ်းၸႂ်လႆႈႁႆႈၽၢၼ်ၼႃႇလႄႈ ႁႃးႁႆႈၶႃႈ ၼႆဝႃႈ ၶုၵ်းၸႂ်လႆႈႁႆႈၽၢၼ်ၼႆႁိုဝ် မိူဝ်ႈယၢမ်းၼၼ်ႉၼၼ်ႉ ႁဝ်းၶႃႈမီးလုၵ်ႈၸၢႆးဢွၼ်ႇၵေႃႉၼိုင်ႈ ဢသၢၵ်ႈ 11 ပီ ပႆႇလႆႈလီလီလႄႈ ၽႂ်ၵေႃႈပိူၵ်ႉၵိၼ်ၵၢမ်ႇ ၽႂ်မႃးၼႆႉ ႁႃၵိၼ်ၵၢမ်ႇၶႃႈဝႃႈ ၵူၺ်းၵႃႈ လုၵ်ႈၸၢႆးၵၢမ်ႇမီးလႄႈ ၵွပ်ႈႁူႉႁႃၶိူဝ်းတႄႉ ၵၢမ်ႇမီးယဝ်ႉၶႃႈယဝ်ႉ သမ်ႉပေႃးႁိုင်ၼႃႇယဝ်ႉ ၽူႈ